မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၸွမ်းၵၼ်ၶႃႈၼေႃႈ၊ မႃးႁူပ်ႉၵၼ် ၼႂ်းလၢႆးၵၢၼ်ၸိၼ်းသႄႇၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း။ ၸွမ်းၼင်ႇမိူဝ်ႈဝႃး လႆႈလၢတ်ႈဝႆႉဝႃႈ ႁဝ်းႁဵတ်းႁိူၼ်း ဝၢႆႇၵႂႃႇတၢင်းလႂ်၊ ၼႃႈႁိူၼ်းႁဝ်း ဝၢႆႇၵႂႃႇတၢင်းလႂ် ႁႂ်ႈပၢႆးမၢၵ်ႈမီးႁဝ်းလီၼႆၼၼ်ႉ ႁဝ်းၶႃႈလႆႈထၢမ်ၸိၼ်းသႄႇၵႂႃႇ ၵိုတ်းဝႆႉယူႇသီႇၶေႃႈၶႃႈ ပေႃႈမႄႈပီႈၼွင်ႉၶဝ်။ ၵိုတ်းဝႆႉသီႇၶေႃႈ တီႈၸိၼ်းသႄႇပႆႇလႆႈတွပ်ႇႁဝ်းၶႃႈ။ ႁဝ်းၶႃႈတေသိုပ်ႇထၢမ် ပေႃးဝႃႈၼႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းလႂ် ႁဝ်းၶႃႈတေတႃးသီၸိူင်ႉႁိုဝ် ႁႂ်ႈႁိူၼ်းႁဝ်းၶႃႈယူႇလႆႈ။ ႁဝ်းၶႃႈထုၵ်ႇလီႁဵတ်းၵိၼ်ၵၢၼ်သင်ၼႆၶႃႈၼေႃႈ။ ၼႃႈႁိူၼ်းဝၢႆႇတၢင်းလႂ် တႃးသီသင် ထုၵ်ႇလီႁဵတ်းၵိၼ်ၵၢၼ်သင်ၼႆ ႁဝ်းၶႃႈဢၼ်ၵိုတ်းဝႆႉမိူဝ်ႈဝႃး ၵႂၢမ်းထၢမ်သီႇၶေႃႈၶႃႈ။ ပေႃးဝႃႈပေႃႈမႄႈပီႈၼွင်ႉၶဝ် မိူဝ်ႈဝႃးဢမ်ႇလႆႈတူၺ်းၼႆၵေႃႈ ၶိုၼ်းၵႂႃႇတူၺ်းၶိုၼ်းတၢင်းလင်ၶႃႈၼေႃႈ။ လႆႈလၢတ်ႈၵႂႃႇမိူဝ်ႈဝႃးသီႇၶေႃႈ လႄႈၶၢဝ်းယၢမ်းမၼ်းတဵမ်ႁေ မိူဝ်ႈၼႆႉၵေႃႈမႃးသိုပ်ႇလၢတ်ႈထႅင်ႈၶႃႈ။ သိုပ်ႇလၢတ်ႈထႅင်ႈသီႇၶေႃႈၶႃႈ။ ၵိုတ်းထႅင်ႈယူႇ ၼႃႈတၢင်းတူၵ်းၶႃႈ၊ ၼႃႈတၢင်းတူၵ်း ပႆႇလႆႈလၢတ်ႈၶႃႈ။ ယဝ်ႉၵေႃႈ ၼႃႈတၢင်းၸၢၼ်း ၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇႁွင်ႇဝၼ်းဢွၵ်ႇ လႄႈ ၸဵင်ႇႁွင်ႇဝၼ်းတူၵ်းၶႃႈၼေႃႈ။ ၼႃႈႁိူၼ်းဝၢႆႇၵႂႃႇၸူးတၢင်းလႂ် ထုၵ်ႇလီႁဵတ်းၵိၼ်ၵၢၼ်သင်ၼႆၶႃႈ။ ၵိုတ်းၶၢင်ႉဝႆႉမိူဝ်ႈဝႃးသီႇၶေႃႈၶႃႈ။ မိူဝ်ႈၼႆႉႁဝ်းၶႃႈတေသိုပ်ႇထၢမ်ၸိၼ်းသႄႇႁဝ်းၶႃႈ မႃးဢုပ်ႇမႃးလၢတ်ႈမၼ်းပၼ် ပေႃႈမႄႈပီႈၼွင်ႉၶႃႈထႅင်ႈၶႃႈ။ ၵူၺ်းၵႃႈ ၵႃႈၸူဝ်ႈၸိၼ်းသႄႇပႆႇတၼ်းပႆႇမႃးၼႆႉ ႁဝ်းၶႃႈတေလၢတ်ႈၼႄလွင်ႈဝႃႈ မိူဝ်ႈၼႆႉ ႁဝ်းၶႃႈတေမီးလၢႆးၵၢၼ်ထႅင်ႈ တၢင်းႁူႉၼမ် တၢင်းႁၼ်ၵႂၢင်ႈၶႃႈၼေႃႈ။ လိူဝ်သေ လႆႈလၢတ်ႈလွင်ႈႁိူၼ်း ထုၵ်ႇႁဵတ်းၵိၼ်ၵၢၼ်သင်ယဝ်ႉၵေႃႈ လိူဝ်သေၼႆႉ သတ်းမဵဝ်းၼိုင်ႈလႄႈမဵဝ်းၼိုင်ႈ ၼႃႇ၊ သတ်းမဵဝ်းၼိုင်ႈလႄႈမဵဝ်းၼိုင်ႈ မီးဢၵျၢင်ႉတၢင်းယၢမ်ႈ ဢၼ်ပႅၵ်ႇပိူင်ႈၵၼ် ၸွမ်းၼင်ႇၶၢဝ်းယၢမ်းတီႈၵိူတ်ႇၼၼ်ႉ။ မိူၼ်ၼင်ႇဝႃႈ သိူဝ်ၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ်၊ သိူဝ်ၵိူတ်ႇၵၢင်ၶိုၼ်းပဵၼ်ၸိူင်ႉႁိုဝ်ၼႆ သတ်းတူဝ်ၵိူတ်ႇ ဢၼ်ပီၵိူတ်ႇႁဝ်းၶႃႈၼၼ်ႉၼႃႇ၊ ႁဝ်းၶႃႈၵိူတ်ႇၺႃးပီသိူဝ် ပီဝူဝ်း ပီၼူ ပီၼၵႃး ပီငိူၵ်ႈ ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈတေထၢမ်ၸိၼ်းသႄႇဝႃႈ လိူဝ်သေၼႆႉ သတ်းမဵဝ်းၼိုင်ႈလႄႈမဵဝ်းၼိုင်ႈ မီးဢၵျၢင်ႉတၢင်းယၢမ်ႈ တီႈပႅၵ်ႇပိူင်ႈၵၼ်ၵႂႃႇ ၸွမ်းၼင်ႇၶၢဝ်းယၢမ်း တီႈၶဝ်ၵိူတ်ႇၼၼ်ႉ မိူၼ်ၼင်ႇဝႃႈ သိူဝ်ၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ်၊ သိူဝ်ၵိူတ်ႇၵၢင်ၶိုၼ်းပဵၼ်ၸိူင်ႉႁိုဝ်၊ ဝူဝ်းၵိူတ်ႇၵၢင်ၶိုၼ်းပဵၼ်ၸိူင်ႉႁိုဝ်၊ ဝူဝ်းၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ်၊ ယဝ်ႉၵေႃႈ ၼူၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ်၊ ၼူၵိူတ်ႇၵၢင်ၶိုၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ဢမ်ႇၸႂ်ႈဝႃႈၼူၶႃႈၼႃႇ၊ ပဵၼ်ၵူၼ်းႁဝ်းၶႃႈၵိူတ်ႇၺႃးပီၼူ၊ ၵူၼ်းႁဝ်းၶႃႈၵိူတ်ႇၺႃးပီဝူဝ်း၊ ၵူၼ်းႁဝ်းၶႃႈၵိူတ်ႇၺႃးပီငိူၵ်ႈ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈတေထၢမ်ၸိၼ်းသႄႇဝႃႈ ပေႃးႁဝ်းၶႃႈၵိူတ်ႇၵၢင်ဝၼ်း တေပဵၼ်ၸိူင်ႉႁိုဝ်၊ ပေႃးႁဝ်းၶႃႈၵိူတ်ႇၵၢင်ၶိုၼ်း တေပဵၼ်ၸိူင်ႉႁိုဝ်၊ လွင်ႈပႅၵ်ႇပိူင်ႈၵၼ် လွင်ႈတၢင်းယၢမ်ႈ ဢၵျၢင်ႉတၢင်းယၢမ်ႈ တေပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ ယင်းမီးထႅင်ႈ တူၺ်းၸွမ်းဢၶိင်ႇယၢမ်းမူင်းၶႃႈၼေႃႈ၊ ယၢမ်းမူင်းၼႃႇလီႇၶႃႈၼႃႇ၊ ယၢမ်းမူင်းၼႃႇလီႇ ဢၶိင်ႇယၢမ်းမူင်းၵိူတ်ႇ တီႈတေႁဵတ်းႁႂ်ႈႁူႉဝႃႈ ၵူၼ်းၵေႃႉၼႆႉၵိူတ်ႇမႅၼ်ႈ ယၢမ်းတူဝ်သတ်းသင် လႄႈ မီးဢၵျၢင်ႉတၢင်းယၢမ်ႈၸိူင်ႉႁိုဝ်။ ၼႂ်းၵမ်ႇၽႃႇၼႆႉ ပိူၼ်ႈမီး 24 ၸူဝ်ႈမူင်း၊ ၵူၺ်းၵႃႈ တၢင်းၸိၼ်းသႄႇၶဝ်သမ်ႉ 24 ၸူဝ်ႈမူင်းၼႆႉ ဢွၵ်ႇမႃးပဵၼ် 12 ၸူဝ်ႈမူင်းၵူၺ်းၶႃႈ။ 12 ၸူဝ်ႈမူင်း ၼႂ်းဢၼ်ၸိၼ်းသႄႇၶဝ်ၼပ်ႉၼၼ်ႉ ၵွပ်ႈပိူဝ်ႈဝႃႈ ၼိုင်ႈယၢမ်းၸိၼ်းသႄႇၼၼ်ႉ တေမီး 2 ၸူဝ်ႈမူင်းၶႃႈ။ ၼိုင်ႈယၢမ်းၶွင်ၶဝ်ၼၼ်ႉ တေမီး 2 ၸူဝ်ႈမူင်း။ ၼိုင်ႈယၢမ်းတေပဵၼ်တူဝ်သတ်း ၼိုင်ႈယၢမ်းတေပဵၼ်ၼိုင်ႈတူဝ်သတ်းၶႃႈၼေႃႈ၊ ၼိုင်ႈယၢမ်းတေပဵၼ်ၼိုင်ႈတူဝ်သတ်း။ ၵွပ်ႈၼၼ်လႄႈ 12 ယၢမ်းၼႆႉ တေမႃးမႅၼ်ႈၸပ်းႁႂ်ႈ 12 တူဝ်သတ်း ဢၼ်ဝႃႈ ပီလိင်း ပီၵႆႇ ပီမူ ပီၸၢင်ႉ ပီငိူၵ်ႈ ပီၼၼ်ႉပီၼႆႉ မီး 12 ပီၼၼ်ႉၶႃႈၼႃႇ၊ 12 တူဝ်သတ်းၼၼ်ႉ မႃးမႅၼ်ႈႁႂ်ႈၵၼ်လီလီၼႃႇ၊ ၸပ်းသႂ်ႇ 12 တူဝ်သတ်း လီလီ တဵမ်တဵမ်ထူၼ်ႈထူၼ်ႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈလၢတ်ႈ ပေႃးၸိၼ်းသႄတွပ်ႇၵႂႃႇယဝ်ႉၼႆ ႁဝ်းၶႃႈထၢမ်ၸိၼ်းသႄ ၸိၼ်းသႄတွပ်ႇယဝ်ႉၼႆ ၵမ်းလိုၼ်းသုတ်းၵေႃႈ ပုၼ်ႈတႃႇမိူဝ်ႈၽုၵ်ႈ တေမီးထႅင်ႈ ၵႂၢမ်းထၢမ်ၽၢၵ်ႇဝႆႉ ပေႃႈမႄႈပီႈၼွင်ႉၶဝ် ၼႃႇ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ မိူဝ်ႈၽုၵ်ႈ မိူဝ်ႈႁိုဝ်းတေႃႇၵၼ်ၼၼ်ႉ ႁဝ်းၶႃႈတေမီး ၵူၼ်းၵိူတ်ႇဝၼ်းထီႉသင် ၼႃႇ တေမီးဢၵျၢင်ႉတၢင်းယၢမ်ႈၸိူင်ႉႁိုဝ် လႄႈ ၵူၼ်းၵိူတ်ႇလိူၼ်သင် တေမီးဢၵျၢင်ႉတၢင်းယၢမ်ႈၸိူင်ႉႁိုဝ်ၼႆ။ ပေႃးပဵၼ်ဝၼ်းထီႉၼႆၵေႃႈ ပဵၼ်ဝၼ်းထီႉဢင်းၵိတ်ႉၶႃႈၼေႃႈ၊ ပေႃးပဵၼ်လိူၼ်ၼႆၵေႃႈ ပဵၼ်လိူၼ်ဢင်းၵိတ်ႉၶႃႈ ၼႃႇ လိူၼ်ဢင်းၵိတ်ႉ လိူၼ်ထီႉ 1 လိူၼ်ထီႉ 2 လိူၼ်ထီႉ 3 လိူၼ်ထီႉ 4 ႁဵတ်းၼႆ ၼပ်ႉၵႂႃႇပဵၼ်လိူၼ်ဢင်းၵိတ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽၢၵ်ႇဝႆႉၼႂ်းလၢႆးၵၢၼ်ၸိၼ်းသႄၶႃႈ။ ပေႃးႁဝ်းၶႃႈထွမ်ႇမိူဝ်ႈၼႆႉတႄႉ တေထွမ်ႇလွင်ႈ ၼႃႈႁိူၼ်းဝႆႉၵႃႈတၢင်းလႂ် ထုၵ်ႇႁႂ်ႈၵိၼ်ၵၢၼ်သင် ယဝ်ႉၵေႃႈ လိူဝ်သေၼႆႉၵေႃႈ သတ်းဢၼ်ၵိူတ်ႇ ယဝ်ႉၵေႃႈ မီးၶၢဝ်းယၢမ်းဢၼ်ဢမ်ႇမိူၼ်ၵၼ်ႁေလႄႈ မီးဢၵျၢင်ႉတၢင်းယၢမ်ႈပႅၵ်ႇပိူင်ႈၵၼ် ၸိူင်ႉၼၼ် ႁဝ်းၶႃႈထၢမ်ၸိူင်ႉၼႆၶႃႈ။ ပေႃးၸိၼ်းသႄၶႃႈတၼ်းၵေႃႈ လဵၼ်းၸိူၼ်းၶႃႈ ႁွတ်ႈမႃးၶႃႈ မႃးဢုပ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ်ၶႃႈ။ ႁဝ်းၶႃႈ ၽီပၢင်ၸိၼ်းသႄ မႃးဢုပ်ႇမႃးလၢတ်ႈၸွမ်းပေႃႈမႄႈပီႈၼွင်ႉၶဝ်ၶႃႈ။ ၵမ်းၼႆႉၶႃႈ မႂ်ႇသုင်ၶႃႈ ၶူးမိူင်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ ၸွမ်းၼင်ႇလၢႆးၵၢၼ် ဢေႃႈၶႃႈ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်း ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄ မိူဝ်ႈၼႂ်းဝၼ်းထီႉ 11 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ် ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶိုၼ်းၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ လႄႈ ၵႄႈလိတ်ႈပၼ်ႁႃ ႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈၵႂၢမ်းထၢမ် ပုၼ်ႈတႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင် ဢၼ်ဢမ်ႇမႅၼ်ႈၵၼ်ၼႆၶႃႈ။ ထၢမ်ၸိၼ်းသႄႁဝ်းၶႃႈ။ မိူဝ်ႈၽုၵ်ႈၼႆႉပဵၼ် ပိူၼ်ႈႁွင်ႉဝၼ်းၼူၶႃႈဝႃႈၼႃႇ ၼႃႇ။ ၼူလႄႈမႃႉၼႆႉ ဢမ်ႇမႅၼ်ႈၵၼ်ၶႃႈ။ ၼူသမ်ႉပဵၼ်ၼမ်ႉ မႃႉသမ်ႉပဵၼ်ၾႆးၶႃႈ ၼႃႇ။ ၵွပ်ႈၼၼ်ၼႆႉ ၼမ်ႉၾႆးၺႃးၵၼ်ၼႆလႄႈ တေ ၽုၵ်ႈၼႆႉပဵၼ်ဝၼ်းဢၼ်တီႈ ၵပ်းၵၢႆႇလူၺ်ႈၼမ်ႉ ၵပ်းၵၢႆႇလူၺ်ႈၼမ်ႉ ၼႃႇ ၵပ်းၵၢႆႇလူၺ်ႈၾႆးၼႆလႄႈ မီးသတိ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၽူႈလႂ် ဢၼ်ၵိူတ်ႇပဵၼ်တူဝ်သတ်း ပဵၼ်ၼူ ယဝ်ႉၵေႃႈ တင်းဢၼ်ပဵၼ်မႃႉ ၸွမ်းၼၼ်ႉၼႆႉ လူဝ်ႇလႆႈမီးသတိ ယႂ်ႇယႂ်ႇၼမ်ၼမ် ၼႂ်းၵၢၼ်တီႈတေႁဵတ်းၵၢၼ်သင်ၵေႃႈယဝ်ႉ ဢမ်ႇဝႃႈပဵၼ်ၵၢၼ်ပၢႆးမၢၵ်ႈမီး သုၼ်ႇတူဝ်သုၼ်ႇလူမ်း ဢမ်ႇဝႃႈပဵၼ်ၵၢၼ်ဢွၵ်ႇတႃႈဢွၵ်ႇတၢင်း ၵၢၼ်ၵေႃႇသၢင်ႈ ႁႃပၢႆးမၢၵ်ႈမီး ပုၼ်ႈတႃႇတူဝ်ၵေႃႈလီၼေႃႈ လွင်ႈတၢင်းၶိုၼ်ႈယႂ်ႇမႂ်ႇသုင် သုၼ်ႇတူဝ်ၼၼ်ႉ ဢမ်ႇဝႃႈတေႁဵတ်းၵၢၼ်သင်ၵေႃႈယဝ်ႉၼႃႇ လူဝ်ႇလႆႈမီးသတိ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ဝၼ်းဢၼ်တူဝ်သတ်းဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼႆႉ ပဵၼ်ဝၼ်းၼူ လႄႈတင်းမႃႉၶႃႈ။ 2 ပီၼႆႉ လူဝ်ႇလႆႈမီးသတိၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသွင်ၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉ။ မိူဝ်ႈဝႃးၵေႃႈ ႁဝ်းသိၼ်သႄလႆႈလၢတ်ႈဝႃႈ မိူဝ်ႈၼႆႉပဵၼ်ဝၼ်းထၢတ်ႈၶမ်းလဵၵ်ႉ ၵူၺ်းၵႃႈ တၢင်းတႂ်ႈသမ်ႉမီးၼမ်ႉ။ ၵွပ်ႈၼၼ်ၼႆႉ ၼမ်ႉၼႆႉ ၼမ်ႉမၼ်းႁႅင်း။ မိူဝ်ႈဝႃးႁဝ်းလႆႈလၢတ်ႈဝႃႈ မိူဝ်ႈၼႆႉၾူၼ်တေတူၵ်း တူၵ်းယူႇၶႃႈ။ ၵေႃႈမၼ်းတူၵ်းယွႆႈယွႆႈယွႆႈ ၵေႃႈၼမ်ႉမၼ်းႁႅင်း မၼ်းၸႂ်ႈဝၼ်းထၢတ်ႈၶႃႈ မၼ်းၸႂ်ႈဝၼ်းထၢတ်ႈၼမ်ႉၼႃႇ ပဵၼ်ဝၼ်းထၢတ်ႈထွင်း။ ၵေႃႈမၼ်း ႁဝ်းဝႃႈတူၵ်းၵေႃႈတူၵ်းၶႃႈ ၵေႃႈတူၵ်းပေႃးႁႅင်း တူၵ်းယွႆႈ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 ။ ပိူၼ်ႈဝႃႈ ၾူၼ်တူၵ်းယွႆႈယွႆႈ မႃၼွႆႉၶဝ်ႈလဝ်ႈ ဢီႈပေႃႈလႆႈတဝ်ႇ ဢီႈမႄႈၵႅင်ၶႄႇ ဢေႇ ႁႂ်ႈပႂ်ႉၵိၼ်ၼၼ်ႉၼႃႇၼႃႇ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ ပႆႇယဝ်ႉ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉႁေၼႃႇႁႃႉ။ ဢေႃႈၶႃႈ ပဵၼ်ၼမ်ႉလူင် မိူၼ်ၼင်ႇၼမ်ႉပၢင်ႇလၢႆႇၼၼ်ႉ တၢင်းတႂ်ႈသမ်ႉပဵၼ်ၼူ ဢေႃႈၶႃႈ ၼႃႇ ပဵၼ်ၼမ်ႉၼႃႇ။ ၵွပ်ႈၼၼ် ၼမ်ႉၼႆႉ တၢင်းၼိူဝ်ၵေႃႈမႃး တၢင်းတႂ်ႈၵေႃႈႁုပ်ႇ ၼႃႇ။ ဢေႃႈ ၶႂ်ႈဝႃႈ ၼမ်ႉၼႆႉ တၢင်းၼိူဝ်ၵေႃႈမႃး တၢင်းတႂ်ႈၵေႃႈမႃး ပေႃးၼၼ် မိူဝ်ႈၽုၵ်ႈၼႆႉ ၾူၼ်တူၵ်း 1,000,000% ၶႃႈ။ ၾူၼ်တူၵ်း မိူဝ်ႈၼႆႉၼႆႉ ႁဝ်းဝႃႈတူၵ်းၵေႃႈတူၵ်းၵႃႈ တူၵ်းယွႆႈယွႆႈ။ မိူဝ်ႈဝႃးၼႆႉ ႁဝ်းမၵ်းမၼ်ႈဝႃႈ မၼ်းတေတူၵ်းၼမ်တူၵ်းၵႄႇ ၵေႃႈမိူဝ်ႈၽုၵ်ႈၼႆႉ ၸိုဝ်ႈၵေႃႈတိုၼ်းတူၵ်းမဵတ်ႉယႂ်ႇ ဢမ်ႇၼၼ်ၵေႃႈတူၵ်းၼမ်ၼႄႈၼွၼ်းၼႃႇႁႃႉ။ မိူဝ်ႈၽုၵ်ႈၼႆႉ ၾူၼ်တူၵ်းၶႃႈ ၸိုဝ်ႈၵေႃႈ ၵွပ်ႈပိူဝ်ႈၼမ်ႉၼႆႉ မႃးတၢင်းၼိူဝ် မႃးတၢင်းတႂ်ႈ မိူၼ်ဝႃႈၼၼ် ႁဝ်းဝႃႈထၢတ်ႈၾႆးၼႆၶႃႈၼႃႇ။ ဢေႃႈ ၾႆးမႃးၼိူဝ် ၾႆးမႃးတႂ်ႈ လႅတ်ႇဢွၵ်ႇၼၼ်ႉ လႅတ်ႇတင်းဝၼ်း။ မိူဝ်ႈၽုၵ်ႈၵေႃႈၾူၼ် မိူဝ်ႈၽုၵ်ႈၼႆႉ ၼမ်ႉမႃးတၢင်းၼိူဝ် ၼမ်ႉမႃးတၢင်းတႂ်ႈ ၽုၵ်ႈပဵၼ်ဝၼ်းထၢတ်ႈၼမ်ႉႁႃႉ။ ထၢတ်ႈၵေႃႈပဵၼ်ဝၼ်းထၢတ်ႈၼမ်ႉႁေ ယဝ်ႉၵေႃႈ ၼူမႃးတႂ်ႈ ၼူပဵၼ်ထၢတ်ႈၼမ်ႉႁေ ၼမ်ႉလႄႈၼမ်ႉၺႃးၵၼ် ၾူၼ်တူၵ်းၼႄႈၼွၼ်းၶႃႈ မိူဝ်ႈၽုၵ်ႈၼႆႉႁႃႉ။ ၽႂ်တေဢွၵ်ႇတႃႈဢွၵ်ႇတၢင်းၵေႃႈ ပႃးၸွင်ႈဝႆႉၵမ်းလဵဝ်ၶႃႈ ၶီႇလူတ်ႉၶီႇၵႃးႁႃႉ။ ယဝ်ႉၵေႃႈ လူဝ်ႇမီးသတိ ၼႂ်းၵၢၼ်ဢွၵ်ႇတႃႈဢွၵ်ႇတၢင်းၵေႃႈ ၽုၵ်ႈၾူၼ်တူၵ်းၶႃႈ။ ဢေႃႈ မိူဝ်ႈၽုၵ်ႈၼႆႉ ၾူၼ်တေတူၵ်း ဝၼ်းထၢတ်ႈၼမ်ႉၶႃႈ။ ထၢတ်ႈၼမ်ႉ။ ဢေႃႈၶႃႈ ၵႂၢမ်းထၢမ်ၶေႃႈသိုပ်ႇၵႂႃႇၶႃႈ။ ၶေႃႈထီႉသၢမ်ၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးထၢတ်ႈၸႂ်တူၵ်း လႄႈ ပၢႆးယူႇလီယုပ်ႈယွမ်းၼႆ တေလႆႈသႂ်ႇသိူဝ်ႈၶူဝ်းသီသင်ၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီလႆႈသႂ်ႇသိူဝ်ႈၶူဝ်းသီလမ်ၶႃႈ သီသွမ်ႇၶႃႈ သီၾႃႉၶႃႈ ၼႃႇ မၼ်းပိူၼ်ႈႁွင်ႉဝႃႈ သီၼမ်ႉငိုၼ်းၼၼ်ႉၶႃႈ။ ဢေႃႈၶႃႈ ယဝ်ႉၵေႃႈ ပၢႆးယူႇလီ တေၵႅၼ်ႇၶႅင် ၶႅင်ႁႅင်းမႃးၶႃႈ။ ဢေႃႈၶႃႈ ႁႃႉ မိူဝ်ႈၽုၵ်ႈၼၼ်ႉ။ ဢေႃႈၶႃႈ ၵႂၢမ်းထၢမ်ၶေႃႈတေႃႇသိုပ်ႇၵႂႃႇထႅင်ႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ် သီၶဵဝ်ၶႃႈ ၼႃႇ သႂ်ႇသီၶဵဝ်ၼႆႉ ၽီသၢင်သတ်းၵူၼ်း တေမီးမဵတ်ႉတႃႇၼိူဝ်ႁဝ်းၶႃႈ။ ဢေႃႈၶႃႈ ၶဵဝ်ၼႆႉ ၶဵဝ်ဢွၼ်ႇ ၶဵဝ်ၵႄႇ လႆႈမူတ်းၶႃႈ။ သွၼ်ႁႂ်ႈပဵၼ်ၶဵဝ်ၵေႃႈယဝ်ႉၶႃႈ။ သႂ်ႇသီၶဵဝ်ၼႆႉ မဵတ်ႉတႃႇလီၶႃႈၼေႃႈ။ မဵတ်ႉတႃႇလီၶႃႈ ဢၸုၼ်းလီၶႃႈ ၽုၵ်ႈၼႆႉ။ ဢေႃႈၶႃႈ ၵႂၢမ်းထၢမ်သိုပ်ႇထႅင်ႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆမီးဢမျၢတ်ႈၼမ်ႉတွၼ်းၶႃႈ။ မိူဝ်ႈၽုၵ်ႈၼႆႉ ပေႃးၶႂ်ႈမီးသုၼ်ႇမီးလၢပ်ႈ မီးဢမျၢတ်ႈၼမ်ႉတွၼ်းၼႆၼႆႉ လူဝ်ႇလႆႈသႂ်ႇ သီၵေႃႇၾီႇၶႃႈ။ ဢေႃႈ ဢၼ်ထႆးႁွင်ႉဝႃႈ သီၼမ်ႉတၢၼ်ၼၼ်ႉၼႃႇၶႃႈၼႃႇ။ သီၵႃႇၾီႇၶႃႈၼႃႇ။ ယဝ်ႉၵေႃႈ သီလိူင်ၶႃႈ၊ သီသူမ်ႈမၢၵ်ႇၸွၵ်းၶႃႈ၊ သီၼိူဝ်ႉၶႃႈ၊ သီၶရိမ်းၼႆႉၶႃႈၼႃႇ။ ဢေႃႈၶႃႈ ပေႃးသႂ်ႇသီၼႆႉၼႆႉ တေမီးသုၼ်ႇမီးမၢၼ် မီးၸူၵ်ႈမီးလၢပ်ႈၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃ ဢွၵ်ႇႁိူၼ်း ဢွၵ်ႇၶၢဝ်းတၢင်းၵႂႃႇ ၽၢႆႇတၢင်းလႂ် ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၶႃႈၼႆၶႃႈ။ တၢင်းၸၢၼ်းသိုဝ်ႈသိုဝ်ႈၶႃႈ တၢင်းၸၢၼ်း။ ဢေႃႈၶႃႈ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၼႆႉ ၽီသၢင်သတ်းၵူၼ်း တေမီးမဵတ်ႉတႃႇၼိူဝ်ႁဝ်းၶႃႈ။ မိူဝ်ႈၽုၵ်ႈၼႆႉ ဢၸုၼ်းတေလီ။ မိူဝ်ႈၽုၵ်ႈၼႆႉ ၵႂႃႇတၢင်းၸၢၼ်းၼႆႉ မဵတ်ႉတႃႇလီၶႃႈၼေႃႈ ၽၢႆႇမဵတ်ႉတႃႇလီ။ ၵႂၢမ်းထၢမ် သိုပ်ႇထႅင်ႈၶေႃႈၶႃႈ ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇၵႂႃႇၶၢဝ်းတၢင်း ၵႂႃႇတၢင်းလႂ်ၶႃႈ ႁႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆလႆႈဢမျၢတ်ႈဢတူဝ်းမႃးၶႃႈ။ မိူဝ်ႈၽုၵ်ႈၵေႃႈ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈမိူၼ်ၵၼ်ၶႃႈ။ ဢေႃႈ ၵႂႃႇတၢင်းၸၢၼ်းသိုဝ်ႈ ၵႂႃႇတၢင်းၸၢၼ်းၶႃႈၼေႃႈ။ ၵွပ်ႈပိူဝ်ႈႁဝ်းလႆႈလၢတ်ႈဝႆႉဝႃႈ တၢင်းၸၢၼ်းပဵၼ်ထၢတ်ႈၾႆး ယွၼ်ႉၽုၵ်ႈပဵၼ်ထၢတ်ႈၼမ်ႉ ဢဝ်ၼမ်ႉၼႆႉၵႂႃႇႁူတ်းၾႆး ႁူတ်းၾႆးဢဝ်မႃး ၾႆးၼႆႉ မိူၼ်ငိုၼ်းမိူၼ်ၶမ်း ၼမ်ႉၼႆႉ မိူၼ်တူဝ်ဢၼ်တီႈ မိူၼ်တူဝ်ဝတ်ႇဢဝ် ႁူတ်းဢဝ်ငိုၼ်းဢဝ်ၶမ်းၼၼ်ႉၼႃႇ။ ႁဝ်းဝႃႈ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈ မိူဝ်ႈၽုၵ်ႈၼႆႉ တိုၼ်းတေလႆႈသွင်တေႃႇ မိူဝ်ႈၽုၵ်ႈၼႆႉၼႃႇ။ ပေႃးၵႂႃႇၸၢၼ်းသိုဝ်ႈသိုဝ်ႈၼႆႉ ဢၸုၼ်းၵေႃႈႁႅင်း ငိုၼ်းၶမ်းၵေႃႈလီ ၼႃႇႁႃႉ။ ဝႃႈၼၼ်ၼႆႉ မိူဝ်ႈၽုၵ်ႈၵႂႃႇၸၢၼ်းၼႆႉ တေလီၶႃႈ။ ဢေႃႈၶႃႈ။ လီသွင်တဵင်ႈ လီသွင်တေႃႇ လီသွင်ပုၼ်ႈၶႃႈၼေႃႈ။ လီသွင်ပုၼ်ႈ မိူၼ်ပွၵ်ႉပႅတ်ႇသွင်တဵင်ႈၼၼ်ႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းၵၢၼ်လွင်ႈဢီႈသင် ႁႂ်ႈပေႃးပဵၼ်မင်ႇၵလႃႇ ၽွၼ်းလီပၼ်ပုၼ်ႈတႃႇတူဝ်ၶႃႈၶႃႈ။ မိူဝ်ႈၽုၵ်ႈၼႆႉ ပိူၼ်ႈႁွင်ႉပဵၼ်ဝၼ်းၽဵင်ႇယိၵ်ႈ ၼႃႇႁႃႉ။ တၢင်းၶႄႇပိူၼ်ႈႁွင်ႉဝၼ်းၽဵင်ႇယိၵ်ႈ။ ဝၼ်းၽဵင်ႇယိၵ်ႈၼႆႉ ငႅပ်ႈၸူၼ်ၵေႃႈ ယင်းဢမ်ႇထုၵ်ႇဢႃႈ ဝၼ်းၽဵင်ႇယိၵ်ႈၼႆႉ ၼႃႇႁႃႉ။ ဢေႃႈ ၵွပ်ႈၼၼ်ၼႆႉ ပဵၼ်ဝၼ်းတီႈလီဢႃႈ လီႁင်ၼႆႉ လီတႃႇတီႈတေ ႁဝ်းပဵၼ်ယေႃးၵႃႇမႃးႁိုင် ယဝ်ႉၵေႃႈ ႁဝ်းၵႂႃႇယူတ်းယႃ ႁႂ်ႈမၼ်းလီ ႁႂ်ႈမၼ်းၶႅၼ်း ႁႂ်ႈမၼ်းႁၢႆ ၼႃႇႁႃႉ။ ယဝ်ႉၵေႃႈ ဝႃႈ တေႁဵတ်းၵၢၼ်ႁင်ၵေႃႈ ၽုၵ်ႈၼႆႉ ပဵၼ်ဝၼ်းဢၼ်တီႈ တိုၼ်းႁဵတ်းလႆႈ တႅပ်းတႅပ်းတေႃးတေႃး ႁဵတ်းလႆႈၶႅမ်ႉလီလီ ၶႅမ်ႉၶႅမ်ႉ ဢေႃႈၶႃႈ ၼႃႇ ၶႅမ်ႉၶႅမ်ႉလီလီ ၼႃႇႁႃႉ။ ဢေႃႈၶႃႈ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်တီႈတႃႇတီႈတေၽိုၵ်းႁင်ၼႆႉ မိူၼ်မီးမႃႉၽိုၵ်းမႃႉ မီးမႃၽိုၵ်းမႃ ၼႃႇႁႃႉ။ ဢမ်ႇၼၼ်ၵေႃႈ ၽိုၵ်းၵူၼ်းသွၼ်ၵူၼ်းၵေႃႈလႆႈမိူၼ်ၵၼ် ၼႃႇႁႃႉ။ ၼႂ်းၵၢၼ်တီႈႁဝ်းၶႂ်ႈသွၼ်လုၵ်ႈ ၶႂ်ႈသွၼ်လၢၼ် ၶႂ်ႈသွၼ်ၵၢၼ်သွၼ်ငၢၼ်းမိူၼ်ၶဝ်ၼၼ်ႉ သွၼ်မိူဝ်ႈၽုၵ်ႈ။ ၵေႃႈတေလီၶႃႈ။ ယဝ်ႉၵေႃႈ ပဵၼ်ဝၼ်းဢၼ်တေတႅင်ႇငၢၼ်းလႆႈဝၼ်းၼိုင်ႈၶႃႈ။ သင်ဝႃႈဢၼ်ပိူၼ်ႈထိုဝ်ၸွမ်းၼၼ်ႉတႄႉ ဢမ်ႇၼၼ်ၵေႃႈ ၵွပ်ႈပိူဝ်ႈမိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉၼႃႇႁႃႉ ထၢတ်ႈၼမ်ႉ ထၢတ်ႈၼမ်ႉၼႆႉ ပေႃးႁူတ်းတူၼ်ႈမႆႉ လူဝ်ႇၶိုၼ်ႈယႂ်ႇမႂ်ႇသုင် ဢမ်ႇၼၼ် ၵွပ်ႈပိူဝ်ႈပဵၼ်ဝၼ်းထၢတ်ႈၼမ်ႉလႄႈ ႁဝ်းႁဵတ်းသင်ၵေႃႈ တေၶိုၼ်ႈယႂ်ႇမႂ်ႇသုင်။ ဢၼ်ဝႃႈၶိုၼ်ႈယႂ်ႇမႂ်ႇသုင်ၼႆႉ မိူၼ်ၸိူင်ႉဝႃႈ ႁဵတ်းႁေႃႁဵတ်းႁိူၼ်း ႁဵတ်းၵၢၼ်ၵေႃႇသၢင်ႈၼႃႇႁႃႉ။ ၶႃႈ ၶႃႈ။ ၵေႃႈဢၼ်ၼၼ်ႉဝႃႈတႄႉ တႆးပိူၼ်ႈတေၸၢင်ႈလႃႇမႃးၵႃႈဝႃႈ ၽႂ်မႃးႁဵတ်းၵေႃႈ ဢၼ်ပိူၼ်ႈတၢင်ႇၽႃႇသႃႇတၢင်ႇၸၢဝ်းၶိူဝ်းပိူၼ်ႈ ၼပ်ႉထိုဝ်မိူၼ်ၵၼ်ၼၼ်ႉၼေႃႈ။ မိူၼ်ၵၼ်ၼႃႇ။ ပေႃးၶဝ်မႃးထၢမ်ႁဵတ်းႁိူၼ်းၼႂ်းဝၢၼ်ႈၼႆႉ ႁဵတ်းႁိူၼ်းမၼ်းလႃႇလီ မိူဝ်ႈၽုၵ်ႈဢႃႉ ၽဵင်ႇယိၵ်ႈၼႃႇႁႃႉ။ ယဝ်ႉၵေႃႈ ၵႂႃႇငၢၼ်းသူပ်း ပေႃးလႆႈ ဢၼ်ၼႆႉ ႁဝ်းၵႂႃႇငၢၼ်းသူပ်း ငၢၼ်းသူပ်းပိူၼ်ႈၶႃႈၼႃႇ။ ႁဝ်းၵႂႃႇလႆႈယူႇ ပေႃးလႆႈ ဢမ်ႇၸႂ်ႈဝႃႈ ၵႂႃႇလႄႈ တေလီဢႃႉ ၶီတႄႉ ဢမ်ႇၸႂ်ႈၶႃႈ။ ပေႃးလႆႈ ပေႃးတေၵႂႃႇလႆႈ တေၵႂႃႇၵေႃႈလႆႈယူႇ ဢမ်ႇၵႂႃႇၵေႃႈ ဢမ်ႇပဵၼ်သင်ၼႆၶႃႈၼႃႇ။ ယဝ်ႉၵေႃႈပဵၼ် ပိူၼ်ႈႁွင်ႉဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်း ဢမ်ႇဝႃႈလီႁၢႆႉႁႃႉ ဢမ်ႇဝႃႈသုင်တႅမ်ႇမႃး ၸိူဝ်းၵေႃႈလီ ၽဵင်ႇဢၼ်ဝႃႈၼႆႉ တီႈပွင်ႇၼႆႉ ပွင်ႇဝႃႈ ထမ်ႇမတႃႇ။ ဢေႃႈ ထမ်ႇမတႃႇဢၼ်ဝႃႈၼႆႉ တေလီၵေႃႈဢမ်ႇလီ တေႁၢႆႉၵေႃႈဢမ်ႇႁၢႆႉ။ ၼႆႉပွင်ႇဝႃႈႁင်ၼႆ ၼႆႉပွင်ႇဝႃႈ ႁဝ်းတေ မႄးႁေႃမႄးႁိူၼ်းႁဝ်းၵေႃႈလႆႈ ဢမ်ႇၼၼ် ဢထိထၢၼ်ႇၽႃႇဝၼႃႇၵေႃႈလႆႈ ၽႃႇဝၼႃႇၼႆႉၶႃႈၼႃႇ။ ၶႃႈ။ ဢမ်ႇၼၼ်ၵေႃႈ ၵၢၼ်ဢွၵ်ႇတၢင်းႁႃငိုၼ်းႁႃၶမ်းၵေႃႈလႆႈ ႁႃသုၼ်ႇႁႃမၢၼ်ႇ ႁႃပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၵေႃႈလႆႈ ပဵၼ်ငၢၼ်းမင်ႇၵလႃႇသွင်ႇၵေႃႈလႆႈ။ ၵူၼ်းတင်းၼမ်ၵေႃႈ ပိူၼ်ႈၵေႃႈၸႂ်ႉဝၼ်းၽဵင်ႇယိၵ်ႈၵၼ်တင်းၼမ်ၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ တႃႇတီႈႁဝ်းတေတႃးသီႁေႃ သီႁိူၼ်း သီႁူဝ်ႉ သီႁၢဝ်း ၼႃႇႁႃႉ။ ယဝ်ႉၵေႃႈ ပဵၼ်ဝၼ်းတီႈႁဝ်းတေမႄးၵွၵ်းၼမ်ႉ မႄးႁေႃ မႄးႁိူၼ်းႁဝ်း လင်ၶႃးမၼ်းႁူဝ်ႈ ၼမ်ႉမၼ်းၸိုမ်း ၼမ်ႉမၼ်းႁူဝ်ႈ ပႅပ်ႉမၼ်းပွင်ႇၼၼ်ႉၼႆႉၼႃႇႁႃႉ။ ယဝ်ႉၵေႃႈ ပဵၼ်ဝၼ်းလီ တီႈႁဝ်းတေၶုတ်းလိၼ်ၶႃႈ ၶုတ်းလိၼ်ထွမ်ႇဝႆႉၼႃႇ ၶုတ်းလိၼ်ၵၼ်ၶႃႈၼႃႇ ၼႃႇႁႃႉ ၶုတ်းလိၼ်။ ယဝ်ႉၵေႃႈ ပိုတ်ႇသႅင်ႇ ပိုတ်ႇလၢၼ်ႉ ဝၢင်းတဵင်းမႂ်ႇ ပိၼ်ႇတဵင်းမႂ်ႇ ပိၼ်ႇၽႃႈၵွပ်ႇ ပိၼ်ႇၽႃႈႁူမ်ႇၶူဝ်းၼွၼ်းၵေႃႈ ယင်းလႆႈဝၼ်းၼိုင်ႈ လီဝၼ်းၼိုင်ႈ ၼႃႇႁႃႉ။ ဢေႃႈၶႃႈ ဢၼ်ၼႆႉၶႃႈ ပဵၼ်ဢၼ်လီ ၼႃႇႁႃႉ။ ၵေႃႈၵႃႈလီ ဢၼ်ဝႃႈ မိူၼ်ႁဝ်းဝႃႈၼၼ်ႉၼႃႇ ဝၼ်းၽဵင်ႇ တီႈပွင်ႇၵေႃႈ ဝၼ်းထမ်ႇမတႃႇ လီၵေႃႈဢမ်ႇၸႂ်ႈ ၶီၵေႃႈဢမ်ႇပဵၼ်။ ဢေႃႈ ဢၼ်တီႈဝႃႈလီၵေႃႈဢမ်ႇၸႂ်ႈ တီႈဝႃႈႁၢႆႉၵေႃႈဢမ်ႇၸႂ်ႈ ထမ်ႇမတႃႇ။ ဢေႃႈ ထမ်ႇမတႃႇ ထမ်ႇမတႃႇ။ ထမ်ႇမတႃႇ။ ဢေႃႈၶႃႈ ၶႂၢမ်းထၢမ်ၶေႃႈထီႉ 9 ၶႃႈ။ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ။ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼႆႉ မီးသွင်မဵဝ်းၶႃႈ။ ၼိုင်ႈ ၽဝ်ၽီ ၽဝ်ၵူၼ်းတၢႆ ၼႃႇႁႃႉ။ ယဝ်ႉၵေႃႈ ၽင်ၵူၼ်းတၢႆ။ ပေႃးပိူၼ်ႈမီးငၢၼ်းသူပ်း ႁဝ်းၵႂႃႇႁႃပိူၼ်ႈလႆႈယူႇ၊ မိူၼ်ႁဝ်းလၢတ်ႈမိူဝ်ႈတၢင်း ႁဝ်းၵႂႃႇႁႃပိူၼ်ႈလႆႈ၊ ၵူၺ်းၵႃႈ တေၸုၼ်ႉမိူဝ်ႈၽုၵ်ႈဢမ်ႇလႆႈလႃးလႃး။ ၵႂႃႇၽင် ၵႂႃႇၽဝ် ၵႂႃႇၽင် ၵႂႃႇၽဝ်ဢမ်ႇလီၶႃႈ၊ မီးဢၼ်ၵႂႃႇၸွမ်းၶႃႈ။ ဢေႃႈၶႃႈ။ ၵမ်းပွၵ်ႈမႃးၵေႃႈ မီးၵူၼ်းၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းၶူင် တၢႆၸွမ်း ၼႃႇႁႃႉ။ ၵမ်းၼႆႉ ငၢၼ်းထီႉသွင်ၶႃႈ။ ငၢၼ်း ၵၢၼ်ၶႃႈၼေႃႈ၊ ပေႃးငၢၼ်းတေပဵၼ်ထႆး ၵၢၼ် ၵမ်းတေၺႃးလႃႇထႅင်ႈ တႆးၸပ်းၽၢၵ်ႇၼႆဝႃႈၼႃႇ လၢတ်ႈတႆးဢမ်ႇပီႈမႃး။ ဢဝ်လႃႉ ၵမ်းၼႆႉ မိူဝ်ႈၽုၵ်ႈ ၵၢၼ်ဢၼ်လီႁဵတ်း ၼမ်ႇပၢတ်ႈ 2 ၼႆႉ ပဵၼ်ၵၢၼ်တီႈမင်ႇၵလႃႇတင်းသဵင်ႈ။ ၵၢၼ်ဝႃႈမင်ႇၵလႃႇၼႆႉ မင်ႇၵလႃႇယႂ်ႇ မင်ႇၵလႃႇလူင် ၵွပ်ႈပိူဝ်ႈမၼ်းလီဢမ်ႇတႄႉ။ တႄႇဝႃႈမၼ်းလီၼႆၵေႃႈ သမ်ႉဢမ်ႇၸႂ်ႈ။ မိူၼ်ဝႃႈႁဝ်းလႃႇ ၵူၼ်းမိူၵ်ႈၵေႃႈဢမ်ႇၸႂ်ႈ ၵူၼ်းလီတႄႉၵေႃႈဢမ်ႇပဵၼ်ၼႆၼၼ်ႉၶႃႈၼႃႇ။ တႄႇဝႃႈလမ်ၵေႃႈဢမ်ႇၸႂ်ႈ ၶၢဝ်ၵေႃႈဢမ်ႇပဵၼ်ၼႆ မွၵ်ႈ သီသိူဝ်ႈသီသႄႈၼႆၵႃႈ။ တႄႇဝႃႈလမ်တႄႉၵေႃႈဢမ်ႇၸႂ်ႈ ၶၢဝ်တႄႉၵေႃႈဢမ်ႇၸႂ်ႈ သီမူၼ်ႇမူၼ်ႇ ၼႃႇႁႃႉ။ ပေႃးၶၢဝ်ၵေႃႈလူဝ်ႇမိူၼ်ၵူၼ်းမိူင်းလီ ပေႃးလမ်ၵေႃႈလူဝ်ႇလမ်ၽိတ်း မိူၼ်မီးတူၺ်းဢၼ်ပဵၼ်ၼၼ်ႉၶႃႈၼႃႇ။ ၶႃႈၶႃႈ မိူၼ်ထၢၼ်ႇမီး။ ဝၼ်းၼၼ်ႉၼႆႉ မိူဝ်ႈၽုၵ်ႈၼႆႉ ဢၼ်ဢမ်ႇလီႁဵတ်းမီးသွင်မဵဝ်းၶႃႈ။ ၽင်သူပ်း ၽဝ်သူပ်းၵူၼ်းတၢႆၼႃႇ။ ယဝ်ႉၵေႃႈ ႁဵတ်းငၢၼ်းမင်ႇၵလႃႇယႂ်ႇယႂ်ႇလူင်လူင်ၼႆႉ ဢမ်ႇလီႁဵတ်းၶႃႈ။ ဢေႃႈၶႃႈ ၼႃႇႁႃႉ။ ၶႂၢမ်းထၢမ်တၢင်းၶွင် ၶေႃႈတေႃႇၶႃႈ ၶႂၢမ်းထၢမ်တၢင်းၶွင် ၶေႃႈထီႉ 10 ၶႃႈ။ ထၢမ်ပုၼ်ႈတႃႇၼၢင်းယိင်းၶဝ် ၼၢင်းယိင်းၸိူဝ်းဢၼ်ပႃးတွင်ႉ ပႃးသၼ်ႇထေႇ ၸပ်းတွင်ႉ မႄႈမၢၼ်းၶဝ်ၼၼ်ႉ မိူဝ်ႈၽုၵ်ႈၼႆႉ လူဝ်ႇလႆႈသတိ ၸိူင်ႉႁိုဝ်လၢႆလၢႆၶႃႈ။ ၽႂ်ၵူတ်း ႁဝ်းသိၼ်သႄႇလၢတ်ႈဢိတ်းၼေႃႈ ၽႂ်ၵူတ်းၸႂ်လမ်မႃးၼႆတႄႉ သိၼ်သႄႇတေပွၵ်ႉပႅတ်ႈၶႃႈၼႃႇ။ ၽႂ်ၵူတ်းၸႂ်လမ်မႃးၼႆ သိၼ်သႄႇပွၵ်ႉပႅတ်ႈၶႃႈ သိၼ်သႄႇ ဢမ်ႇပၼ်ႁၼ်ယဝ်ႉၶႃႈ။ ပေႃးႁဝ်းသိၼ်သႄႇတေထၢႆႇထွတ်ႈသူတ်းထႅင်ႈၼႆၵေႃႈ ဢမ်ႇၼၼ်ၵေႃႈ သိၼ်သႄႇတေလူင်းႁၢင်ႈၼႆၵေႃႈ ၶဝ်တေဢမ်ႇႁၼ်ယဝ်ႉၶႃႈ။ ၸၢၼ်ႈၵူတ်းၸႂ်လမ်ၸွမ်းၼႆၼႃႇ ၼႃႇႁႃႉ။ ၸၢၼ်ႈၵူတ်းၸႂ်လမ်ဝႃႈ ၶွမ်းမႅၼ်ႉမႃးလၢတ်ႈဢမ်ႇလီၸွမ်းၼႆၼႆႉ သိၼ်သႄႇတေ ပေႃးတၼ်းၶႅပ်းၼႃႈၸေႃးၵေႃႈ သိၼ်သႄႇတေထၢႆႇၼႃႈၸေႃးႁႂ်ႈမႃးပျႃးလူင်းၽဵတ်ႉသိၼ်သႄႇ ႁႂ်ႈပိူၼ်ႈပေႃးႁၼ်ၵႂႃႇတင်းၵမ်ႇၽႃႇ။ ယဝ်ႉၵေႃႈ သိၼ်သႄႇတေ ပွၵ်ႉပႅတ်ႈၶဝ်ၼၼ်ႉ တေပိတ်းပႅတ်ႈၶဝ်ၼၼ်ႉ တေပႅၼ်ႇပႅတ်ႈၶဝ်ၼၼ်ႉ ဢမ်ႇႁႂ်ႈႁၼ်ဢၼ်သိၼ်သႄႇလၢႆႉသူတ်းထႅင်ႈ ဢမ်ႇႁႂ်ႈႁၼ်ဝီႇတီႇဢူဝ်ႇၶွင်သိၼ်သႄႇထႅင်ႈ ၼႃႇ။ ၶဝ်တေဢမ်ႇမီးဢူဝ်းၵၢတ်ႇတီႈတေလႆႈႁၼ်ယဝ်ႉၶႃႈ ၸွမ်းၼၼ်ႉ ၼႃႇ။ ၶဝ်တေဢမ်ႇလႆႈႁၼ်ယဝ်ႉ ဢၼ်သိၼ်သႄႇဢုပ်ႇ သိၼ်သႄႇလၢတ်ႈ ဝၼ်းတၢင်းၼၼ်ႉၼႃႇ ၶဝ်တေဢမ်ႇလႆႈႁၼ်ယဝ်ႉ။ ဢၼ်ပူၼ်ႉမႃးတၢင်းလင် ၶဝ်တေတူၺ်းဢမ်ႇႁၼ်ယဝ်ႉ ၼႃႇ။ သိၼ်သႄႇတေပွၵ်ႉပႅတ်ႈၶဝ်ၶႃႈ။ ၸၢၼ်ႈၵူတ်းၸႂ်လမ်မႃးၸွမ်းၼၼ်ႉၶႃႈၼႃႇ ၼႃႇ။ ၸၢၼ်ႈၵူတ်းလႃႇမႃးၸွမ်းၼၼ်ႉၶႃႈ ၼႃႇ။ ႁဝ်းသိၼ်သႄႇလၢတ်ႈပီႈလၢတ်ႈပွင် ပေႃးပွင်ၵေႃႈထွမ်ႇ ၼႃႇႁႃႉ။ ၽႂ်ပွင်ႇၵေႃႈ ယႃႇပေထွမ်ႇၶႃႈ ၼႃႇ။ ပွင်ႇၸႂ်ၵၼ်ၵၼ်ၼေႃႈ။ ပေႃးၵူၼ်းၸႂ်လမ်မႃး တေပွၵ်ႉၶႃႈ တေလူပ်ႉပႅတ်ႈ တေၽႅတ်ႈပႅတ်ႈၶႃႈၼႃႇ။ ၵူၼ်းၵေႃႉၼၼ်ႉၼႃႇ တေဢမ်ႇႁၼ်ၶွင်သိၼ်သႄႇဢႃႈ ၼႃႇ။ ပေႃးၵူၼ်းၶွမ်းမႅၼ်ႉလႃႇမႃးၵေႃႈ သိၼ်သႄႇတေလူပ်ႉပႅတ်ႈၶႃႈ တေပွၵ်ႉပႅတ်ႈၶႃႈ ဢမ်ႇႁၼ်ဢႃႈ ၵူၼ်းၵေႃႉၼၼ်ႉ။ ဢၼ်သိၼ်သႄႇႁဝ်းတေလူင်းဝၼ်းတၢင်းၼႃႈ ယဝ်ႉၵေႃႈ ဢၼ်တီႈပူၼ်ႉမႃးၼႆႉ ထိုင်ၵူႈဝၼ်း ဢၼ်သိၼ်သႄႇထၢႆႇၼၼ်ႉၵေႃႈ တေဢမ်ႇႁၼ်ဢဝ်ၶႃႈ ၼႃႇ။ ပေႃးလၢႆႉသူတ်းဢဝ် သိၼ်သႄႇသွၵ်ႈတူၺ်း ပေႃးၵူၼ်းၸႂ်လမ် ပေႃးၵူၼ်းၶွမ်းမႅၼ်ႉမႃးလႃႇ ပွၵ်ႉပႅတ်ႈသဵင်ႈၶႃႈ။ ၵႂႃႇလႂ်မႃးလႂ် ၵႂႃႇၼၼ်ႉၶႃႈ။ ဢမ်ႇလႆႈၶျိူၼ်းမႃး ဢမ်ႇလႆႈပၢင်းမႃးၶႃႈ။ သိၼ်သႄႇမႃးတွၼ်ႈပႅတ်ႈၼမ်ႉႁူႉ ပေႃးၶႂ်ႈႁူႉၵေႃႈထွမ်ႇၼႃႇ လီၵေႃႈဢဝ် ဢမ်ႇလီၵေႃႈပႅတ်ႈ ၼၵ်းၵေႃႈဢဝ် မဝ်ၵေႃႈပႅတ်ႈ ၼႃႇႁႃႉ။ ၵွပ်ႈၼၼ်ၼႆႉ မႃးၸႂ်လမ်သႂ်ႇဝႃႈ မႃးလႃႇသႂ်ႇၼႆတႄႉ ဢမ်ႇလႆႈႁၼ်ယဝ်ႉၼႃႇ ဢမ်ႇလႆႈႁၼ်ထႅင်ႈဢႃႈ။ ႁႃႉ သိၼ်သႄႇ ပဵၼ်ၵူၼ်းၸိူင်ႉၼႆ ဢမ်ႇၸႂ်ႈရႁၼ်းတႃႇ တိုၼ်းမီးတေႃးသယူႇ တိုၼ်းမီးမေႃးႁယူႇ တိုၼ်းမီးတေႃးသ ၸႂ်လမ်ယူႇၼႃႇႁႃႉ တိုၼ်းမီးမေႃးႁ ဢၼ်တီႈ ၵဝ်ႁၵ်ႉမႂ်း မႂ်းႁၵ်ႉၵဝ်ၵေႃႈ တိုၼ်းမီးယူႇၼႃႇ။ ၵဝ်ႁၵ်ႉမႂ်း မႂ်းၸင်းၵဝ်ၵေႃႈ တိုၼ်းမီးယူႇ။ တိုၼ်းမီး တေႃးသ မေႃးႁ လေႃးၽ တိုၼ်းၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် တိုၼ်းပၢႆးမၢၵ်ႈမီးၼႃႇ ႁႂ်ႈတေၶိုၼ်ႈယႂ်ႇမႂ်ႇသုင်ၵေႃႈ တိုၼ်းၸဵၼ်းၸႃး။ ၵွပ်ႈၼၼ်ၼႆႉ လေႃးၽ တေႃးသ မေႃးႁ တီႈသိၼ်သႄႇမီးတဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ဢမ်ႇၸႂ်ႈရႁၼ်းတႃႇ ၽႂ်ၵူတ်းၸႂ်လမ်မႃး ၽႂ်ၵူတ်းလႃႇမႃးတႄႉ ဢမ်ႇလႆႈႁၼ်ယဝ်ႉ။ သိၼ်သႄႇတေလူပ်ႉပႅတ်ႈယဝ်ႉ တေပွၵ်ႉပႅတ်ႈယဝ်ႉၼႃႇ။ လႃႈလီႈၵူတ်းၶႃႈၼႃႇ ၼႃႇ။ ပေႃးဝႃႈၶႂ်ႈႁၼ်သိၼ်သႄႇ ၶႂ်ႈႁႂ်ႈၵူဝ်သိၼ်သႄႇလူပ်ႉပႅတ်ႈ ၵူဝ်သိၼ်သႄႇၽႅတ်ႈပႅတ်ႈၼႃႇ။ ၼိုင်ႈ ၵူတ်းလၢႆႉ၊ သွင် ၵူတ်းႁူဝ်ၸႂ်ၼႃႇ၊ ယဝ်ႉၵေႃႈ သၢမ် ၵူတ်းသျႄးၶႃႈ။ ပေႃးၵူတ်းသၢမ်ဢၼ်ၼႆႉတႄႉ သိၼ်သႄႇတေၵဵပ်းဝႆႉၶႃႈ။ သွၼ်ဝႃႈပဵၼ်ၽီလီ ၽီထွတ်ႈ ၽီမျၢတ်ႈ ယၢမ်ႈႁဵတ်းၵုသူဝ်ႇၸွမ်းၵၼ်မႃး ဢၼ်ၸၼ်ႉၼမ်ႉတဵမ်ၵႅဝ်ႈၸွမ်းၼၼ်ႉၶႃႈ။ ႁဝ်းမႃးႁဵတ်းၵေႃႉၵၼ်ၼႃႇ ပဵၼ်မိတ်ႉသူၺ်ႇၵၼ်။ ပေႃးၸၼ်ႉၼမ်ႉတဵမ်ၵႅဝ်ႈလႄႈ ပေႃးႁူတ်း ပေႃးသႂ်ႇၶဝ်ႈၵႂႃႇလႄႈ လူၼ်ႉၽႃႉၽႃႉၼၼ်ႉတႄႉ မႃးၵူတ်းဢၼ်ၸႂ်လမ်ၸင်ႇၵေႃႈလီ ဢမ်ႇၼၼ်ၵေႃႈ မႃးၶွမ်းမႅၼ်ႉလႃႇ မႃးၶဵၼ်လႃႇၸွမ်းၼၼ်ႉၵေႃႈလီ သိၼ်သႄႇတေလူပ်ႉပႅတ်ႈ ၽႅတ်ႈပႅတ်ႈ မၢင်လႄႈ ၵႂႃႇတၢင်းၼၼ်ႉၶႃႈၼႃႇ။ ဢမ်ႇႁပ်ႉတွၼ်ႈ ဢမ်ႇတွၼ်ႈႁပ်ႉ ႁွင်ႈၼႆႉ ဢွင်ႈတီႈၼႆႉ ႁိူၼ်းၼႆႉ လင်ၼႆႉ ဢမ်ႇတွၼ်ႈႁပ်ႉၵူၼ်းၸိူဝ်းၼၼ်ႉ။ ၵူၼ်းသူပ်းၸႃးငႃးၽၢႆ ၵူၼ်းၽီဝႃႈယၢပ်ႇလိူဝ်ၵႂၢမ်း ၽီႁူၼူၵ်ႇတႃတၼ် ၼမ်ႉတဵမ်ၵႅဝ်ႈ ၸွမ်းၼၼ်ႉၼႆႉ ၵႂႃႇၶႃႈ။ ၽီၽိူဝ်ႉ ၽီၽၢႆး ၽီလူး ၽီငႃးလၢႆး လူင်းၵႂႃႇၶႃႈ ဢမ်ႇႁပ်ႉၶႃႈ။ ဢဝ်လႃႉ မႃးၵႆႈၶူးမႃးလီ ၽႅဝ်လႄႈ ႁဝ်းလိုမ်းမူတ်း။ ဢေႃႈ ၵႂၢမ်းထၢမ်ၶေႃႈသုတ်းထၢႆႉၶႃႈ ထၢမ်ပုၼ်ႈတႃႇၼၢင်းယိင်းၶႃႈ။ ၼၢင်းယိင်းၶဝ်ၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၼႆႉၶႃႈၼေႃႈ မိူဝ်ႈၽုၵ်ႈတေလႆႈသတိၼၼ်ႉ မီးသင်လၢႆလၢႆၶႃႈ။ ဢေႃႈ မိူဝ်ႈၽုၵ်ႈၼႆႉ ဢၼ်ၼၢင်းယိင်းဢဝ်ပႃးသၼ်ႇထေႇ ပႃးမႄႈမၢၼ်းၶဝ် လူဝ်ႇလႆႈမီးသတိၼၼ်ႉ ယႃႇပေၵႂႃႇၸမ်သွင်တီႈၶႃႈ။ ယႃႇပေႁဵတ်းသွင်မဵဝ်းၶႃႈ။ ၼိုင်ႈ ယႃႇပေၵႂႃႇတီႈၵဵပ်းၶူဝ်းၵဵပ်းၶွင် ယႃႇပေၵႂႃႇတီႈၵူဝ်းလင်ၶႃႈ။ ဢေႃႈၶႃႈ ယႃႇပေၵႂႃႇတီႈၵူဝ်းလင် တီႈၵဵပ်းၶူဝ်းၵဵပ်းၶွင် တီႈမိုတ်ႈ တီႈလပ်းသိင်ႇၸွမ်းၼၼ်ႉ ယႃႇပေၵႂႃႇၶႃႈ။ ဢေႃႈ တီႈႁူၵ်းတီႈႁၢမ်းၸွမ်းၼၼ်ႉ ယႃႇပေၵႂႃႇၶႃႈ။ သွင် ယႃႇပေတမ်ၼမ်ႉၽိၵ်ႉၵမ်ႈၽွင်ႈ။ တမ်ၼမ်ႉၽိၵ်ႉ ဝႃႈတမ်ၶူၵ်ႉၵူႈမဵဝ်းမဵဝ်းၶႃႈ။ ၶူၵ်ႉမႆႉ ၶူၵ်ႉႁိၼ် ၶူၵ်ႉႁၢင်ႈၵေႃႈယဝ်ႉ ဢၼ်တမ်ၵူၵ်ႉၵူၵ်ႉ ယႃႇပေႁဵတ်းၵမ်ႈၽွင်ႈ။ ဢဝ်ပၼ်ဢၼ်ၸဝ်ႈၽူဝ်ႁဵတ်း ဢမ်ႇၼၼ်ၵေႃႈ ဢဝ်ပၼ်လုၵ်ႈလၢၼ်ႁဵတ်း ဢဝ်ပၼ်ပီႈ ဢဝ်ပၼ်ၼွင်ႉ ဢဝ်ပၼ်ဢၼ်တီႈၵူၼ်းယူႇၼႂ်းႁိူၼ်းၼႆႉႁဵတ်း။ ယႃႇပေႁဝ်းႁဵတ်းၶႃႈ။ ယိူၼ်ႉပႅတ်ႈႁေဝၼ်းၶႃႈ။ ပေႃးႁဵတ်းၸိူင်ႉၼႆၵေႃႈ ဢၼ်လုၵ်ႈၵေႃႈတေလီၶႃႈ။ ယဝ်ႉၵေႃႈ လီတေႃႇတူဝ်ၸဝ်ႈၵဝ်ႇ ဢၼ်ပဵၼ်မႄႈမၢၼ်း ဢၼ်ပႃးသၼ်ႇထေႇၸွမ်းၶႃႈ။ ဢေႃႈၶႃႈ မီးၸိူင်ႉၼၼ်ၶႃႈ။ ဢေႃႈၶႃႈ။ ၵမ်းၼႆႉ ဢၼ်ၶႅမ်ႉၶႅမ်ႉ မႃးထႅင်ႈ မႃးသိုပ်ႇထႅင်ႈၶႃႈၼေႃႈ။ မိူဝ်ႈဝႃးလႆႈၵိုတ်းဝႆႉ ၵႂၢမ်းထၢမ် လွင်ႈၼႃႈႁိူၼ်းဝၢႆႇၵႂႃႇၸူးတၢင်းၽၢႆႇတၢင်းလႂ် ထုၵ်ႇလီႁဵတ်းၵိၼ်ၵၢၼ်သင် ၼႆ ၵိုတ်းဝႆႉသီႇၶေႃႈၶႃႈ။ မိူဝ်ႈၼႆႉ ႁဝ်းၶႃႈ ၶႃႈသြႃႇၶူးမိူင်းလီၵေႃႈ တေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် ယွၼ်းထၢမ်ၸိၼ်းသေ ၶႅၼ်းတေႃႈလၢတ်ႈၼႄႁဝ်းၶႃႈဝႃႈ ၼႃႈႁိူၼ်းႁဝ်းၶႃႈ ဝၢႆႇၵႂႃႇၸူးၽၢႆႇတၢင်းလႂ် ထုၵ်ႇလီႁဵတ်းၵိၼ်ၵၢၼ်သင် ၼႆၼၼ်ႉၶႃႈ။ ၵိုတ်းဝႆႉ ၼႃႈတၢင်းၸၢၼ်း ၼႃႈတၢင်းတူၵ်း ၸဵင်ႇႁွင်ႇဝၼ်းတူၵ်း ၸဵင်ႇႁွင်ႇဝၼ်းဢွၵ်ႇၶႃႈ။ ယွၼ်းထၢမ်ၸိၼ်းသေၶႃႈ လၢတ်ႈၼႄသေၵမ်းၶႃႈ။ ၶႃႈ ဢဝ်မႃး မိူဝ်ႈဝႃးၼႆႉ လၢတ်ႈၵႂႃႇၼႆႉ တၢင်းႁွင်ႇသိုဝ်ႈသိုဝ်ႈၶႃႈၼေႃႈ။ ယဝ်ႉၵေႃႈ ၸဵင်ႇၸၢၼ်းဝၼ်းတူၵ်းၶႃႈၼေႃႈ ၸႂ်ႈႁႃႉ။ ၶႃႈ တူၺ်းၸွမ်းၶႃႈၼႃႈ။ ၶႃႈ ယဝ်ႉၵေႃႈ တၢင်းတၢင်းဢွၵ်ႇသိုဝ်ႈသိုဝ်ႈၶႃႈၼေႃႈ။ ၶႃႈ ၶႃႈ ယဝ်ႉၵေႃႈ တၢင်းၸဵင်ႇႁွင်ႇဝၼ်း ဢိူၺ်း ၸဵင်ႇၸၢၼ်းဝၼ်းဢွၵ်ႇၶႃႈၼေႃႈ လၢတ်ႈၵႂႃႇၼႆႉ။ ၶႃႈ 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 ၵမ်းၼႆႉ ႁဝ်းမႃးတေႃႇတီႈ ၸဵင်ႇႁွင်ႇဝၼ်းတူၵ်း။ ဢေႃႈၶႃႈ ၸဵင်ႇႁွင်ႇဝၼ်းတူၵ်း ၼႃႈ။ ၸဵင်ႇႁွင်ႇဝၼ်းတူၵ်းၼႆႉ ပေႃးၽႂ်ဝႃႈ ပေႃးၼႃႈႁိူၼ်းၼႃႈၼေႃႈ။ ဢေႃႈၶႃႈ ပေႃးၼႃႈႁိူၼ်းဝႃႈ ၵႂႃႇတၢင်းၸဵင်ႇႁွင်ႇဝၼ်းတူၵ်းၼႃႈႁႃႉ။ ႁိူၼ်းလင်ၼႆႉၼႆႉ ၵူၼ်းဢၼ်ယူႇၼႂ်းႁိူၼ်းၼၼ်ႉၼႆႉ ပၢႆးမၢၵ်ႈမီးၶဝ်ၼႆႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ လူဝ်ႇႁဵတ်းႁၢပ်ႇၵၢၼ်ၶုၼ်ၶႃႈ။ ထၢမ်းၵၢၼ်ၶုၼ်။ ဢေႃႈ ပဵၼ်ထၢတ်ႈသင်ၶႃႈ။ ပဵၼ်ထၢတ်ႈၶမ်းၶႃႈ။ ဢေႃႈ ထၢတ်ႈၶမ်းၼႃႈႁႃႉ။ ပေႃးၼၼ်ၼႆ လူဝ်ႇႁဵတ်းၵၢၼ်ၶုၼ် ႁဵတ်းၵၢၼ်ဢသူးယႃႉ။ ဢေႃႈၶႃႈ ၸွင်ႇတေၶိုၼ်ႈယႂ်ႇမႂ်ႇသုင်လႆႈ ႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႃႈႁႃႉ။ ယဝ်ႉၵေႃႈ ႁဵတ်းၽၢႆႇဢၼ်ပလိၵ်ႈ ၽၢႆႇၵူတ်းမၢႆ။ ဢေႃႈၶႃႈ ၸွမ်းၼႆႉ တေလီၶိုၼ်ႈယႂ်ႇမႂ်ႇသုင်။ ယဝ်ႉၵေႃႈ တၢင်း ပဵၼ်လီတႃႇတီႈတေႁဵတ်း မိူၼ်ၸိူင်ႉဝႃႈ ထွၼ်လၢၼ်ႇယေး ႁဵတ်းယေး ႁဵတ်းသိုၵ်း ဢၼ်ၼႆႉတေလီၶႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ႁဵတ်းပဵၼ်မိူၼ်ၼင်ႇ ၽူႈပူၵ်းပွင်ပိူၼ်ႈ မိူၼ်ၼင်ႇႁိုဝ်ၼႆ မိူၼ်ၸိူင်ႉသႃႇဝုၼ်ႇသမ်ႇမႃႉ ပဵၼ်သြႃႇပိူၼ်ႈၼၼ်ႉၶႃႈၼႃႇ။ ဢေႃႈၶႃႈ ၽူႈပူၵ်းပွင်ပိူၼ်ႈ ၵူၼ်းၵေႃႉလဵဝ်လႄႈ ၸႅၵ်ႇၽႄၼမ်ႉႁူႉပၼ်ၵူၼ်းတင်းၼမ် မိူၼ်ႁဝ်းၶူးမႃးလီသွင်ၵေႃႉၼႆႉ ၸႅၵ်ႇၼမ်ႉႁူႉပၼ် ပေႃႈမႄႈပီႈၼွင်ႉႁဝ်းတင်းၼမ်ၼႆႉ။ ဢၼ်ၼႆႉၼႆႉ ၼႆႉၵေႃႈလီ။ ယဝ်ႉထႅင်ႈဢၼ်ၼိုင်ႈၵေႃႈ ပဵၼ်သြႃႇသမႃးပိူၼ်ႈ။ ဢေႃႈ မိူၼ်ၵၼ်ၼႆႉ ပဵၼ်ၶူးသွၼ်ၼႃႇ ၵမ်းၼႆႉပဵၼ်သြႃႇသမႃး။ ဢေႃႈ ပိူင်ႈၵၼ်ဢိတ်းလဵဝ်ၵူၺ်းၶႃႈ။ ၵေႃႈပဵၼ်မိူၼ်ၼင်ႇ ၵၢၼ်ဢၼ်ၸႂ်ႉမိုဝ်း။ ဢေႃႈၶႃႈ ၵၢၼ်ၸႂ်ႉမိုဝ်း မိူၼ်ၼင်ႇ ပဵၼ်ၼၵ်ႉမူၺ်းၵေႃႈလႆႈ။ ဢေႃႈ ပဵၼ်ၼၵ်ႉမူၺ်းၵေႃႈလႆႈ ၵႃႈလၢႆးလႅဝ်းၵေႃႈလႆႈ။ ၵူၼ်းၼၵ်ႉမူၺ်းၼႆႉ ၵႂၢမ်းတႆးဝႃႈ ဢေႃႈ ၵူၼ်းပတ်ႉလၢႆးၵၼ် ၵူၼ်းပတ်ႉလၢႆးၵၼ်ၵေႃႈလႆႈ။ ပျႃးလၢႆး ပျႃးၸိူင်ႉၼၼ်။ ပျႃးလၢႆးၵၼ်။ ယဝ်ႉၵေႃႈ ဢၼ်ႁဵတ်းလႆႈထႅင်ႈၼႆႉ မိူၼ်ၸိူင်ႉဝႃႈ သလႃႇပေႇတၢင်ႇ။ ဢေႃႈၶႃႈ။ သလႃႇပေႇတၢင်ႇၼၼ်ႉၵေႃႈ ၵူၼ်းဢၼ်တီႈယူႇတူၺ်းလိူၼ်တူၺ်းလၢဝ်ၸွမ်းၼႆႉၶႃႈ။ ဢေႃႈ လၢဝ်ႁူၺ်ႇလၢဝ်ပဵၼ်ႁိုဝ် ဢၼ်လႂ်တေမႃးၸူၼ်းၵမ်ႇၽႃႇ ဢၼ်လႂ်တေမႃးတမ်မႃးၵမ်ႇၽႃႇ ဢၼ်လႂ်တေမႃးတႅင်းၵမ်ႇၽႃႇ ဢၼ်လႂ်တေမႃးယႃႉၵမ်ႇၽႃႇ ၸိူင်ႉၼႆ။ ဢေႃႈ တူၺ်းလိူၼ်တူၺ်းလၢဝ် တူၺ်း ဢၼ်တီႈၸၵ်ႉၵဝၢၼ်းႁဝ်းၼႆႉ ၸၵ်ႉၵဝႃႇလႃႇႁဝ်းၼႆႉၼႃႇ ၸွမ်းၼႆႉၵေႃႈလီ။ ဢမ်ႇၼၼ်ၵေႃႈ ၵႃႉၶၢႆၶွမ်ႇပိဝ်ႇတိူဝ်ႇ ဢမ်ႇၼၼ်ၵေႃႈ ႁဵတ်းၵၢၼ်ၵပ်းၵၢႆႇလူၺ်ႈ ဢၼ်ၸႂ်ႉၶွမ်ႇပိဝ်ႇတိူဝ်ႇ ၼႃႇ ၵေႃႈတေလီ။ ယဝ်ႉၵေႃႈ ၶၢႆမၢၼ်ႇၵေႃႈ ပဵၼ်သထေးၶႃႈ ၼႃႈႁိူၼ်းဝႆႉၵႃႈတၢင်းၼႆႉ။ ႁဵတ်းၶၢႆမၢၼ်ႇၼႆႉၼႃႇ မၢၼ်ႇတူၺ်းယၵ်ႉၸမ်ႈႁဝ်းၼႆႉၼႃႇ။ ၵေႃႈၵႂႃႇတူၺ်းမၢၼ်ႇ ဢၼ်ၶိုတ်းၵၢပ်ႈၶိုတ်းပၢၼ်ၸွမ်းၼၼ်ႉ မၢၼ်ႇ မၼ်းမီးမၢၼ်ႇဢၼ်ၶိုတ်းၵၢပ်ႈၼႆႉ ပဵၼ်မၢၼ်ႇၶွင်သျဝ်ႇမီႇ တေႃႈလဵဝ်ၼႆႉၼႃႇ။ ပေႃးႁဝ်းတူၺ်းၼႆၼႆႉ မိူၼ်မၼ်းတေမီးၾႆးဢွၵ်ႇမႃးတူၺ်း မိူၼ်ႁဝ်းယူႇၵၢင်ဝၼ်းၵမ်းလဵဝ် မိူၼ်ၵၢင်ဝၼ်းႁဝ်းၵႂႃႇတူၺ်းၼႃႈႁဝ်းၵၢင်ဝၼ်းၼႆႉၼႃႇ ႁၼ်လီၼႃႇ။ ၵေႃႈလွင်းၵႂႃႇတူၺ်းၶႃႈၼႃႇ။ ယဝ်ႉၵေႃႈ ပေႃးၼႃႈႁိူၼ်းဝႆႉတၢင်းၼႆႉၼႆႉ ၶၢႆမိူၼ်ၼင်ႇသၢႆၶေႃး ၶၢႆမိူၼ်ၼင်ႇသၢႆၶႅၼ် ၶၢႆမိူၼ်ၼင်ႇမိင်းၶူၺ်း ပီႇႁူ ၸိူဝ်းၼႆႉၶႃႈၼႃႇ။ ဢေႃႈ ဢၼ်ပဵၼ်ပတႃႇမျႃးတင်းသဵင်ႈ။ ဢေႃႈၶႃႈ ၼႃႇႁႃႉ ၶၢႆပဵၼ်မိူၼ်ၸိူင်ႉဝႃႈ ပဵၼ်ငိုၼ်းပဵၼ်ၶမ်း ပိုတ်ႇသႅင်ႇၶၢႆၶမ်း ပိုတ်ႇသႅင်ႇၶမ်းၼႃႇ။ ဢေႃႈ ပိုတ်ႇသႅင်ႇငိုၼ်းၼမ်ၼႆၵေႃႈလီၶႃႈ ၼႃႇႁႃႉ။ ၶၢႆၶမ်း ၶၢႆလဵၵ်းၵေႃႈလႆႈ ၼႃႇ ၶၢႆလဵၵ်း ၶၢႆၽႃႉမိတ်ႈၸွမ်းၼႆႉ ဢမ်ႇၼၼ်ၵေႃႈ ၶၢႆဢၼ်ၵပ်းၵၢႆႇလူၺ်ႈလွင်ႈႁႄႈ ပဵၼ်ႁႄႈ ပဵၼ်ထၢတ်ႈၸွမ်းၼႆႉၶႃႈ။ ဢေႃႈၶႃႈ ႁႄႈငိုၼ်း ႁႄႈၶမ်း ႁႄႈလဵၵ်း ႁႄႈတွင်း ႁႄႈၸိုၼ်း ႁႄႈသပ်ႉပႁႄႈ တေလီႁႃႉ။ ယဝ်ႉၵေႃႈလီၼႂ်းၶၢႆလူတ်ႉၶၢႆၵႃးၵေႃႈလႆႈၶႃႈ ၵေႃႈပဵၼ်လဵၵ်းၶွင်ၶဝ်ၶႃႈလူး။ ဢေႃႈၶႃႈ ဢမ်ႇၸႂ်ႈပလၢတ်ႉသတိၵ်ႉၶႃႈၼႃႇ ၼႃႇႁႃႉ။ ၵွပ်ႈၼၼ်ၼႆႉပဵၼ် ၶၢႆလူတ်ႉၶၢႆၵႃးၵေႃႈလႆႈ ဢမ်ႇၼၼ်ၵေႃႈ ၶၢႆဢၼ်တီႈ ႁဵတ်းၵၢၼ်ဢၼ်ၵပ်းၵၢႆႇလူၺ်ႈလွင်ႈ ၵဵဝ်ႇလူၺ်ႈလွင်ႈဢၼ်ပၢႆးယူႇလီ မိူၼ်ၸိူင်ႉဝႃႈ ပဵၼ်ၶိူင်ႈၸၢၵ်ႈဢၼ်တီႈႁဵတ်းႁႂ်ႈပၢႆးယူႇလီၶႅင်ႁႅင်း။ ဢေႃႈ မိူၼ်ၸိူင်ႉဝႃႈ လူတ်ႉထိပ်ႇဢၼ်တီႈထိပ်ႇလႄႈ မၼ်းၵႂႃႇတၢင်းၼႃႈ ထိပ်ႇယူႇတီႈၵဝ်ႇၼၼ်ႉၼႃႇ။ ၶိူင်ႈဢွၵ်ႇႁႅင်းၼၼ်ႉၼႃႇ။ ဢၼ်လႅၼ်ႈၵေႃႈ ဢမ်ႇၵႂႃႇၽႅဝ်တီႈလႂ် မီးယူႇတီႈၵဝ်ႇၼၼ်ႉၼႃႇ။ ႁိူဝ်ႉၵႄႈဢၼ်ၼၼ်ႉၼႃႇ။ ဢေႃႈ ၸွင်ႇၼႃႇ ၵမ်းၼႆႉ ၼႃႈၵၢၼ်ဢၼ်လီ တႃႇၼႃႈႁိူၼ်းဝၢႆႇၵႂႃႇၸူးတၢင်းၼႆႉသမ်ႉ ပဵၼ်တီႈတိူင်ႇပၢင်ႇၵူၼ်းတင်းၼမ်။ ပိူၼ်ႈမီးႁၢင်ႈ ပိူၼ်ႈမီးလွင်ႈတၢင်းႁၢင်ႈ ပိူၼ်ႈမီးလွင်ႈၶမ်ၸႂ်ႁၢင်ႈ ပိူၼ်ႈလႆႈမႃးတိူင်ႇပၢင်ႇႁဝ်းၸွမ်းၼႆႉ။ ဢေႃႈၶႃႈ ႁႃႉ။ ယဝ်ႉၵေႃႈ ၵၢၼ်ဢၼ် လႅၵ်ႈလၢႆႈငိုၼ်း ပိူၼ်ႈဢဝ်ငိုၼ်းမၢၼ်ႈမႃးလႅၵ်ႈငိုၼ်းထႆး ပိူၼ်ႈဢဝ်ငိုၼ်းထႆးၵႂႃႇလႅၵ်ႈငိုၼ်းတႆး ဢမ်ႇၸႂ်ႈ ပိူၼ်ႈဢဝ်လႅၵ်ႈငိုၼ်းထႆးၵႂႃႇလႅၵ်ႈငိုၼ်း ပိူၼ်ႈဢဝ်လႅၵ်ႈငိုၼ်းမၢၼ်ႈၵႂႃႇလႅၵ်ႈငိုၼ်းထႆး ၸိူင်ႉၼႆၶႃႈ။ ဢေႃႈၶႃႈ ၼႃႇႁႃႉ။ ဢေႃႈ ၼႃႇႁႃႉ ငိုၼ်းတႆးလႄႈ ပႂ်ႉထႅင်ႈဢိတ်း လွႆးလွႆး တေပဵၼ်ပွႆး ၵေႃႈၼႆ ႁဵတ်းပိုတ်ႇယေးငိုၼ်း ၼႃႈဝၢႆႇၵႂႃႇတၢင်းၼႆႉၵေႃႈလီၶႃႈ။ ဢေႃႈၶႃႈ ယဝ်ႉၵေႃႈ ပဵၼ်ပေႃးၼႃႈႁိူၼ်းဝၢႆႇတၢင်းၼႆႉ ႁပ်ႉလႅၵ်ႈငိုၼ်းၼႃႇႁႃႉ။ ယဝ်ႉၵေႃႈ လဵင်ႉ မိူၼ်ၸိူင်ႉဝႃႈ လဵင်ႉမႃ လဵင်ႉမႅဝ်း ဢမ်ႇၼၼ်ၵေႃႈ ၵႅတ်းၶူၼ်မႃၶူၼ်မႅဝ်း ၸိူင်ႉၼႆ ဢေႃႈ လႆႈမိူၼ်ၵၼ်ၶႃႈ ပိုတ်ႇသဵင်ႇၼႃႇႁႃႉ။ ႁဵတ်းၵၢၼ်ၵပ်းၵၢႆႇလူၺ်ႈလွင်ႈၸိူင်ႉၼႆ ဢမ်ႇၼၼ်ၵေႃႈ ပဵၼ်တီႈဢႅင်ႇၶႄႇမႃႉ ဢေႃႈ ၼႃႇႁႃႉ ၸိူင်ႉၼႆၵေႃႈ တေလီႁႃႉ။ ဢၼ်ၼႆႉ ၵပ်းၵၢႆႇလူၺ်ႈၼႃႈႁိူၼ်း ဢၼ်ဝၢႆႇၵႂႃႇတၢင်းၸဵင်ႇႁွင်ႇဝၼ်းတူၵ်းၶႃႈၼႃႇ။ ဢေႃႈၶႃႈ ပေႃးၼႃႈႁိူၼ်းဝၢႆႇတၢင်းၼႆႉၼႆႉ ႁဵတ်းၵၢၼ်ၸိူင်ႉၼႆ တေၶိုၼ်ႈယႂ်ႇမႂ်ႇသုင်ၶႃႈ။ ၵမ်းၼႆႉ တူၺ်းၼႃႈႁိူၼ်း ဢၼ်ဝၢႆႇၵႂႃႇတၢင်းတူၵ်းသိုဝ်ႈသိုဝ်ႈၶႃႈၼေႃႈ။ ၼႃႈႁိူၼ်းဢၼ်ဝၢႆႇၵႂႃႇတၢင်းတူၵ်းသိုဝ်ႈသိုဝ်ႈၼႆႉ ၽၢႆႇဢုပ်ႇၽၢႆႇလၢတ်ႈၶႃႈ။ ဢေႃႈၶႃႈ ၵူၼ်းဢၼ်မိူၼ်ၸိူင်ႉ ဝႆႈသႃ ဢၼ်မိူၼ်ၼင်ႇ ၸဝ်ႈတႃသႅင်ႁဝ်းၸွမ်းၼၼ်ႉ ၸဝ်ႈသုၶမ်းႁဝ်းၸွမ်းၼၼ်ႉ ဢမ်ႇၼၼ်ၵေႃႈ ၸဝ်ႈတွၵ်ႇတႃႇ ၸဝ်ႈၶူးထမ်ႇမသႃႇမိႁဝ်းၸွမ်းၼၼ်ႉ ဢမ်ႇၼၼ်ၵေႃႈ ၽႂ်ၵေႃႈလီ ၽၢႆႇႁေႃးတြႃးၵေႃႈလီ ၽၢႆႇ ပေႃးပဵၼ်မုၼ်ၸဝ်ႈမုၼ်ၸၢင်းၵေႃႈ ဢဝ်ၼႃႈဝၢႆႇတၢင်းတူၵ်းဝႆႉၼႆၵၼ်ၼႃႇ ၼွၼ်းၵုတိ ဢၼ်ၼႃႈဝၢႆႇတၢင်းတူၵ်းဝႆႉၼႆၵေႃႈ တေဢုပ်ႇတေလၢတ်ႈထၢင်ႇၶဝ် တၵႃႇၶဝ်တေႁူမ်ၸူမ်း ဢမ်ႇၼၼ်ၵေႃႈ ပေႃးပဵၼ်ၵူၼ်းႁိူၼ်းၵေႃႈ လွင်ႈဢၼ်ၽၢႆႇဢုပ်ႇၽၢႆႇလၢတ်ႈ ၸွမ်းၼၼ်ႉတင်းသဵင်ႈၼႃႇ ဢၼ်ၸႂ်ႉသူပ်းတင်းသဵင်ႈ ဢေႃႈၶႃႈ တေလႆႈၵိၼ်ၵွပ်ႈသူပ်းၶႃႈ ၵူၼ်းဢၼ်ၼႃႈႁိူၼ်းဝၢႆႇတၢင်းတူၵ်းၼႆႉ ဢေႃႈၶႃႈ ၼႃႇ ပေႃးဝႃႈလွင်ႈၼႃႈၵၢၼ်ဢၼ်ၸႂ်ႉသူပ်းၼႆႉတႄႉ ၶဝ်တေၶိုၼ်ႈယႂ်ႇမႂ်ႇသုင်ၶႃႈ။ ဢေႃႈၶႃႈ မိူၼ်ၼင်ႇၵူၼ်းၽၢႆႇပႂ်ႉပိၼ်ႇၽႃႇသႃႇ ဢမ်ႇၼၼ်ၵေႃႈ ပဵၼ်သြႃႇသွၼ်ၽႃႇသႃႇတၢင်ႇဝၢၼ်ႈတၢင်ႇမိူင်းႁႃႉ ၼႃႇႁႃႉ။ ဢမ်ႇၼၼ်ၵေႃႈ ပဵၼ်မိူၼ်ၼင်ႇ ၽၢႆႇထဵင်ပိူၼ်ႈႁႃႉ ၼၼ်ႉၶႃႈၼႃႇ ရှေ့နေ ၼႃႇႁႃႉ။ မၢၼ်ႈၶဝ်ဝႃႈ ရှေ့နေ တႆးဝႃႈၸိူင်ႉၶႃႈ ယူႇတၢင်းၼႃႈၼႃႇႁႃႉ။ ပေႃး ရှေ့နေ ၼႆႉ ယူႇတၢင်းၼႃႈၼေႃႈ။ ၵေႃႈၼႆ မိူၼ်ၽၢႆႇၶၢႆဢႃႉ ၵေႃႈဢွၵ်ႇၵႂႃႇၶၢႆၶူဝ်း ၶၢႆၵေႃႈလီၼႃႇ ဢွၵ်ႇၵႂႃႇၼွၵ်ႈ ၵႂႃႇၶၢႆၶူဝ်းၶၢႆလဵင်း။ ယဝ်ႉၵေႃႈ ၽၢႆႇဢၼ်တီႈ ၽၢႆႇပလိၵ်ႈ ၽၢႆႇၵူတ်းမၢႆၼႆႉၵေႃႈ လႆႈမိူၼ်ၵၼ်ၶႃႈ လႆႈမိူၼ်ၵၼ် ပဵၼ်ၽၢႆႇထၢတ်ႈၶမ်းမိူၼ်ၵၼ်ၼႃႇႁႃႉ။ တၢင်းတူၵ်းပဵၼ်ထၢတ်ႈၶမ်း ယဝ်ႉၵေႃႈ ပဵၼ်တီႈပိုၵ်းသႃ ပဵၼ်တီႈတိူင်ႇပၢင်ႇ လွင်ႈပလိၵ်ႈ လွင်ႈၵူတ်းမၢႆၼႃႇႁႃႉ။ ယဝ်ႉၵေႃႈ လွင်ႈၵၢၼ် ပေႃးႁဵတ်းၵၢၼ်ဝၢၼ်ႈၵၢၼ်မိူင်းၵေႃႈ တေၶိုၼ်ႈယႂ်ႇၶႃႈၼႆႉၼႃႇ ၼႃႈႁိူၼ်းဝႆႉတၢင်းတူၵ်းၼႆႉ။ ဢေႃႈ ႁဵတ်းၵၢၼ်ဝၢၼ်ႈမိူင်းၼႃႇႁႃႉ ၵၢၼ်ဝၢၼ်ႈၵၢၼ်မိူင်း တႃႇၸၢဝ်းၶိူဝ်း။ ယဝ်ႉၵေႃႈ ပဵၼ်သြႃႇမေႃယႃ ၽၢႆႇၽင်ၶဵမ်ၵေႃႈ တေၶိုၼ်ႈယႂ်ႇမႂ်ႇသုင်ၶႃႈ။ ၽၢႆႇၽႃႇၼႃႇ ၽၢႆႇၽႃႇၵိူတ်ႇလုၵ်ႈ ဢမ်ႇၼၼ်ၵေႃႈ ၽၢႆႇၽႃႇ ၽၢႆႇတႅပ်း ၼိူဝ်ႉငွၵ်ႈ ၵူႈမဵဝ်းမဵဝ်းၶႃႈ ဢၼ်တေလႆႈမိတ်ႈ ၸႂ်ႉမိတ်ႈၼႆႉ ပဵၼ်သြႃႇဝုၼ်ႇသမ်ႇမႃႉ ၽၢႆႇမေႃယႃ ၽၢႆႇဢၼ်ၸႂ်ႉမိတ်ႈၸွမ်းၼႆႉ။ ယဝ်ႉၵေႃႈ ၵပ်းၵၢႆႇလူၺ်ႈ ဢၼ်ပဵၼ်သြႃႇဝုၼ်ႇသမ်ႇမႃႉ တီႈယူတ်းယႃ ၵပ်းၵၢႆႇလူၺ်ႈၶေႃး ၵပ်းၵၢႆႇလူၺ်ႈၶူးၼင် ၵပ်းၵၢႆႇလူၺ်ႈၶဵဝ်ႈ ၸွမ်းၼႆႉၶႃႈ။ မိူၼ်ၸိူင်ႉဝႃႈ မႄးၶဵဝ်ႈ ၶဵဝ်ႈႁၢင်ႇလႄႈ မႄးၶဵဝ်ႈလီ ဢမ်ႇၼၼ် ၶဵဝ်ႈဢမ်ႇပေႃးလဝ်းလႄႈ မႄးလတ်းၶဵဝ်ႈႁိုင်ပေႃးလဝ်းလူင်းဝႆႉၼၼ်ႉၶႃႈၼႃႇ။ ဢၼ်ပေႃးယိမ်ႉမႃးလႄႈ တီႈဢၼ်ၸပ်းၶဵဝ်ႈၼၼ်ႉ ပေႃးသီၶွင်ႇသီၶဵဝ်ဝႆႉၼၼ်ႉၶႃႈၼႃႇ။ ဢၼ်ၸွမ်းၼၼ်ႉၶႃႈ။ ယဝ်ႉၵေႃႈ ၵၢၼ်ဢၼ်တီႈပဵၼ်မိူၼ်ၼင်ႇဝႃႈ ပဵၼ်မိူၼ်ၼင်ႇ ၽြႃးဢဵၵ်ႇၼၢင်းဢဵၵ်ႇၼႃႇ။ ၼၢင်းသမိမင်းသႃး။ ဢေႃႈ ၼၢင်းသမိမင်းသႃး ၸၢႆးသမိမင်းသႃးၶဝ်ၼႃႇ။ ႁဵတ်းပဵၼ်ၸိူင်ႉၼႆၵေႃႈလီၶႃႈ။ ပျႃးႁၢင်ႈတူဝ်ၵဝ်ႇဝႃႈ ႁဝ်းၼႆႉလဝ်း ႁဝ်းၼႆႉၶႅမ်ႉၸိူင်ႉၼၼ်ၶႃႈၼႃႇ။ ပိူၼ်ႈႁွင်ႉဝႃႈ တႃႇရႃႇၼၼ်ႉၶႃႈၼႃႇ။ ၵမ်းၼႆႉၵေႃႈ ပဵၼ်ၵူၼ်းႁွင်ႉၽဵင်း ၵူၼ်းႁွင်ႉၵႂၢမ်းၼႆႉၶႃႈၼႃႇ။ ၼႆႉၵေႃႈ တေမီးၸိုဝ်ႈသဵင်လိုဝ်းလင်ထူၼ်ႈဢႃႉ ပေႃးၼႃႈႁိူၼ်းဝႆႉတၢင်းတူၵ်းၶႃႈၼႃႇ ပိူၼ်ႈတေႁူႉၸၵ်းၼႃႇႁႃႉ။ ယဝ်ႉၵေႃႈ ပဵၼ်ၽၢႆႇၽူႈတွႆႇႁွၵ်ႈ ၽၢႆႇပွႆႇၶၢဝ်ႇ ၽၢႆႇဢုပ်ႇၶၢဝ်ႇၼႆႉၶႃႈၼႃႇ မိူၼ်ဢွၵ်ႇဝိထယုၸွမ်းၼႆႉ။ ဢၼ်ၼၼ်ႉၵေႃႈ ဢၼ်ၼႆႉတႄႉ လၢတ်ႈၵေႃႈ တွင်းပၢၼ်ႇၽႃႉ တွင်းပၢၼ်ႇၽီ တွင်းပၢၼ်ႇဝၢၼ်ႈ တွင်းပၢၼ်ႇမိူင်း တွင်းပၢၼ်ႇ ၵၼ်ႇတေႃး ပၢၵ်ႇၵၼ်ႇတေႃး ႁဵင်ၵၼ်ႇတေႃး။ ၼၢင်းယိင်းၶၢႆတူဝ်ၼႆႉၵေႃႈလႆႈၶႃႈ။ ၼႃႈႁိူၼ်းဝႆႉတၢင်းတူၵ်းၼႆႉ ၶၢႆပေႃးရိၵၢၼ်ၼႃႇ တေၶၢႆလီထူၼ်ႈၼေႃႈ။ ဢမ်ႇၸႂ်ႈၶႄႈၼၢင်းယိင်းၶၢႆပေႃးရိၵၢၼ်ၼႃႇ ပိုတ်ႇ ပေႃးၼႃႈႁိူၼ်းဝႆႉတၢင်းတူၵ်းၼႆႉ ပိုတ်ႇဢၼ်တီႈၵၢင်ၼႆႉ ပိုတ်ႇဢၼ်တီႈၶၢႆႁူင်းၶၢႆတူဝ်ၼႆႉ ၶၢႆလီထူၼ်ႈၼေႃႈ။ ႁႃငိုၼ်းၵၢင်ၶိုၼ်းၼႆႉၼေႃႈ။ ယဝ်ႉၵေႃႈ ၶၢႆဢၼ်ၵပ်းၵၢႆႇလူၺ်ႈလွင်ႈၶွင်ၸႂ်ႉမႄႈယိင်းတင်းသဵင်ႈၼႃႇႁႃႉ တေၶၢႆလီၼႃႇႁႃႉ။ ပေႃးသိၼ်သႄႇလၢတ်ႈၼႆႉ ၽႃႇမႆႉဢမ်ႇဝႄႈတႃၶႃႈၼေႃႈ ၵွပ်ႈပိူဝ်ႈမႃးပၼ်တၢင်းႁူႉၶႃႈ။ လၢတ်ႈသိုဝ်ႈသိုဝ်ႈ သိၼ်သႄႇပဵၼ်ၵူၼ်းသိုဝ်ႈသိုဝ်ႈၶႃႈ။ ၸိူၵ်ႈၵေႃႈလၢတ်ႈမႃးသိုဝ်ႈသိုဝ်ႈ ဢမ်ႇၸိူၵ်ႈလၢတ်ႈမႃးသိုဝ်ႈသိုဝ်ႈ လီၵေႃႈလၢတ်ႈမႃးသိုဝ်ႈသိုဝ်ႈ ဢမ်ႇလီလၢတ်ႈမႃးသိုဝ်ႈသိုဝ်ႈ။ မႄးလႆႈတေမႄး ဝူၼ်ႉလႆႈတေဝူၼ်ႉ ပိၼ်ႇလႆႈတေပိၼ်ႇၼႃႇႁႃႉ။ ဢမ်ႇဢႅမ်ႇဢႅမ်ႇယႅမ်ႇ ဢမ်ႇဢႅမ်ႇဢႅမ်ႇဢႅမ်ႇ လၢတ်ႈပိၼ်ႈၵႂႃႇပိၼ်ႈမႃး သိၼ်သႄႇဢမ်ႇၸိူၵ်ႈၼႃႇ။ ပေႃးမီးသင်ၵေႃႈလၢတ်ႈသိုဝ်ႈသိုဝ်ႈၼႆ သိၼ်သႄႇၸိူၵ်ႈၼႃႇ။ သိၼ်သႄႇပဵၼ်ၵူၼ်းသိုဝ်ႈ ၽႃႇမႆႉဢမ်ႇဝႄႈတႃ ဝႃႈလၢတ်ႈလၢတ်ႈသိုဝ်ႈသိုဝ်ႈ။ ၵမ်းၼႆႉ ၶၢႆဢၼ်တီႈမဵဝ်းသင်ၵေႃႈယဝ်ႉ ဢၼ်တီႈမၼ်းႁၢင်ႈလီႁၢင်ႈလဝ်းတင်းသဵင်ႈ။ မဵဝ်းႁၢင်ႈလီႁၢင်ႈလဝ်းတင်းသဵင်ႈၶႃႈၵႃႈ မဵဝ်းသင်ၵေႃႈယဝ်ႉၼႃႇ။ ယဝ်ႉၵေႃႈယင်း မၢႆပွင်ႇဝႃႈသင်ၼႆၼႆႉ မိူၼ်ၼင်ႇဝႃႈ ပေႃးတၢင်းထႆးတႄႉ မၼ်းတေ ပေႃးတၢင်းႁဝ်းၵေႃႈ ၸႃႉသႅင်ၶႃႈၵႃႈ ၼႃႇ။ ၸႃႉႁဵတ်းၸႃႉသႅင် ၸႃႉႁဵတ်း ဢၼ်ၼႆႉ ပဵၼ်လွင်ႈတႆးႁဝ်းလဵၼ်ႈၼၼ်ႉၶႃႈၵႃႈ ၼႃႇ။ ၸွမ်းၼႆႉၵေႃႈ ၼႃႈႁိူၼ်းဝႆႉတၢင်းတူၵ်းၵေႃႈတေလီၶႃႈ။ တေမီးၼႃႈၵၢၼ်ၶဝ်ႈမႃးသေသေ ယဝ်ႉၵေႃႈ ၶၢႆဢၼ်ပဵၼ်ၵေႃႇၾီႇ ၶၢႆၵေႃႇၾီႇ ၶၢႆၵႃႇၾႄးၼႆႉၼႃႇ ၶၢႆၵေႃႇၾီႇ ၶၢႆ ပိုတ်ႇမိူၼ်ၼင်ႇဝႃႈ ၵၢင်ၶိုၼ်းၼႃႇ ပိူၼ်ႈမႃးလဵၼ်ႈ ดึกๆ ดึกๆ ၼၼ်ႉၼႃႇ ၶႃႇရႃႇဢူဝ်ႇၵေႇ ပရမၢၼ်းၼၼ်ႉ ၶႃႇရႃႇဢူဝ်ႇၵေႇ ၵေႃႈတေၶိုၼ်ႈယႂ်ႇမႂ်ႇသုင်လႆႈမိူၼ်ၵၼ် ပၢႆးမၢၵ်ႈမီးၶဝ်ၼၼ်ႉၼႃႇ။ ယဝ်ႉၵေႃႈ ၶၢႆလဵၵ်း ၶၢႆဢၼ်ၵပ်းၵၢႆႇလူၺ်ႈ ၸႂ်ႉလဵၵ်း ၸႂ်ႉတွင်း တင်းသဵင်ႈ ၵေႃႈပဵၼ်တၢင်းတူၵ်းၼႂ်းထၢတ်ႈၶမ်းၼႃႇ။ ၶၢႆမိတ်ႈၵေႃႈလီ ၶၢႆၸွၼ်ႉၵေႃႈလီၼႃႇႁႃႉ ၸွၼ်ႉၼႃႇ။ ယဝ်ႉၵေႃႈ ပိုတ်ႇယေးငိုၼ်းပၢၼ်ႇငိုၼ်းၵေႃႈလီ ယဝ်ႉၵေႃႈ လိူဝ်သေယေးငိုၼ်းပၢၼ်ႇငိုၼ်းၵေႃႈ လႅၵ်ႈလၢႆႈငိုၼ်းၸွမ်းၼႆႉၵေႃႈလီၶႃႈ။ ဢမ်ႇၼၼ်ၵေႃႈ ပိုတ်ႇၶွမ်ႇပၼီႇ ပဵၼ်တီႈၵူၼ်းၶဝ်ႈမႃးတိူင်ႇပၢင်ႇၵေႃႈလႆႈၼႃႇ ပဵၼ်မိူၼ်ၼင်ႇ သိုၵ်းႁၢၼ်ၶဝ်ၵေႃႈလႆႈ ပေႃးၼႃႈႁိူၼ်းဝႆႉတၢင်းၼႆႉၼႃႇ။ ယဝ်ႉၵေႃႈ ၶၢႆမိူၼ်ၼင်ႇၵွင်ႈၵေႃႈလႆႈ မၢၵ်ႇၵွင်ႈၼႆႉၵေႃႈ ၶၢႆလႆႈၶႃႈ။ ၼႃႇႁႃႉ။ ယဝ်ႉၵေႃႈ မိူၼ်ပဵၼ်သြႃႇပေႇတၢင်ႇၵေႃႈလႆႈၶႃႈ ၼႃႈႁိူၼ်းဝႆႉတၢင်းၼႆႉ ၼႃႇႁႃႉ။ ၵူၼ်းယွမ်းၵႂႃႇတီႈၵမ်း ႁဝ်းတေလၢတ်ႈဝႆႉထႅင်ႈမိူဝ်ႈၽုၵ်ႈၼႃႇ ဢဝ်လႄႈဝႃႈၼႃႇ။ ယဝ်ႉၵေႃႈ ပဵၼ်မိူၼ်ၸိူင်ႉဝႃႈ ၽီလူင်ၸွမ်းၼႆဢႃႈ မၼ်း บลุก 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 ၼႃႇ ၽီလူင်ၸွမ်းၼႆၵေႃႈ ႁဵတ်းလႆႈၶႃႈ လၢင်ႈသူင်ႇၸွမ်းၼႆ ၼႃႈႁိူၼ်းဝၢႆႇတၢင်းၼႆႉၼႃႇ။ ဢမ်ႇၼၼ်ၵေႃႈ ၼႃႈႁိူၼ်းဝၢႆႇတၢင်းၼႆႉၼႆႉ သမ်ႉပဵၼ်မီးလုၵ်ႈၸၢႆးၼႃႇႁႃႉ ၸၢင်ႈၵႂႃႇပူတ်ႇပဵၼ်မုၼ်ၸဝ်ႈမုၼ်ၸၢင်းႁႃႉ ပူတ်ႇလႆႈၶၢဝ်းႁိုင်ၼႃႇႁႃႉ။ ဢမ်ႇၼၼ်ၵေႃႈ ၶႃႈၼႃႈႁိူၼ်းဝၢႆႇတၢင်းၼႆႉၼႆႉ ၶၢႆမိူၼ်ၼင်ႇ တူႈပႃလဵၵ်ႉလဵၵ်ႉၼၼ်ႉၶႃႈ တူႈဢၼ်လဵင်ႉပူလဵင်ႉပႃၼၼ်ႉၵေႃႈ လီမိူၼ်ၵၼ်ၶႃႈ။ ယဝ်ႉၵေႃႈ ၶၢႆၼိူဝ်ႉပႄႉၶႃႈ တေၶၢႆလီၶႃႈ။ ထွမ်ႇလီၼႃႇ ၶၢႆၼိူဝ်ႉပႄႉၶႃႈ တေၶၢႆလီၶႃႈ။ ပေႃးၵူၼ်းယွမ်းၵႂႃႇတႄႉၼႆၼႆႉ ႁဝ်းသိၼ်ၸႂ်ၵေႃႈ တေလၢတ်ႈႁႂ်ႈယင်ႉဝႆႉ မိူဝ်ႈၽုၵ်ႈၵေႃႈ မႃးတေႃႇထႅင်ႈသွင်ပွတ်းၼႃႇႁႃႉ။ ဢဝ်ယွမ်းၵႂႃႇတႄႉ ယွမ်းၵႂႃႇတႄႉၵေႃႈ ပဵၼ်ထႅင်ႈၼၵ်ႉၸၢၼ်းၼႆႉ ၸဵင်ႇႁွင်ႇမၼ်းဢွၵ်ႇၶႃႈ။ လၢတ်ႈလႆႈၼေႃႈ။ လၢတ်ႈလႆႈၶႃႈ။ လၢတ်ႈလႆႈ။ ဢဝ်ၵူၼ်းသုင်ၶႃႈ မီးၵႃႈၶႃႈ။ မီး 30 ၼႃႇႁႃႉ။ ၵူၺ်းၵႃႈ ဢဝ်လႃႉ ၽႂ်ၵေႃႈတူၺ်း ၵေႃႈတူၺ်း။ မီး 300 ပၢႆၵွၼ်ႇၼေႃႈ။ 300 ပၢႆ။ ၵမ်းၼႆႉ ၸဵင်ႇႁွင်ႇဝၼ်းဢွၵ်ႇ ဢေႃႈၶႃႈ။ ပႆႇလႆႈလၢတ်ႈၼေႃႈ။ ဢေႃႈၶႃႈ။ ၸဵင်ႇႁွင်ႇဝၼ်း ဢူဝ်ႈ လၢတ်ႈလႆႈယူႇ။ ပႆၶႃႈ ၸဵင်ႇႁွင်ႇဢွၵ်ႇ ပႆတၢင်းၸၢၼ်း ၵႂႃႇသွပ်ႇတၢင်း ၸဵင်ႇႁွင်ႇဝၼ်းဢွၵ်ႇ ပႆႇလႆႈလၢတ်ႈၼေႃႈ။ ဢေႃႈၶႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉ ထုၵ်ႇလီႁဵတ်းၵိၼ်ၵၢၼ် ဢၼ်ၵပ်းၵၢႆႇလူၺ်ႈလွင်ႈ ၵႃႉၶၢႆၼႃႈလိၼ်။ ၶႃႈ ၶႃႈ။ ပဵၼ်ဝၼ်း ပဵၼ်ထၢတ်ႈလိၼ်ၶႃႈ။ ဢေႃႈ ၵႃႉၶၢႆၼႃႈလိၼ် ၵႃႉၶၢႆႁေႃ ၵႃႉၶၢႆႁိူၼ်း ဢမ်ႇၼၼ်ၵေႃႈ ႁဵတ်းႁေႃႁဵတ်းႁိူၼ်းဝႆႉ ႁႂ်ႈပိူၼ်ႈမႃးၸဝ်ႈ။ ဢေႃႈ ပဵၼ်ႁေႃတႄႇ ၼၼ်ႉၼႆၶႃႈ။ ယဝ်ႉၵေႃႈ ယင်းႁဵတ်းၵၢၼ်ၵပ်းၵၢႆႇလူၺ်ႈ မိူၼ်ဝႃႈ ႁေႃတႄႇၼႆႉ ႁဵတ်းလႆႈ ယဝ်ႉၵေႃႈ ၵူဝ်းလင်ၶႃႈ။ ႁဵတ်းၵူဝ်းလင် ႁႂ်ႈပိူၼ်ႈမႃး ၵူဝ်းတွင်ႇ ၵူဝ်းတွင်ႇ ပိူၼ်ႈမႃးၸဝ်ႈမႃးယိမ် မႃးၽၢၵ်ႇၶူဝ်းၽၢၵ်ႇလဵင်းၼႃႇႁႃႉ။ ယဝ်ႉၵေႃႈ ပဵၼ်တီႈယင်ႉၶူဝ်းၵေႃႈလႆႈၶႃႈ ဢဝ်ၶူဝ်းမႃးယင်ႉ ၵူဝ်းတွင်ႇၼၼ်ႉ ႁႃႉ ယဝ်ႉၵေႃႈပဵၼ် ပေႃးတၢင်းထႆးပိူၼ်ႈႁွင်ႉ ၶွၼ်ႇတူဝ်ႇမီႇၼီႇယမ်ႇ ပဵၼ်ၶွၼ်ႇတူဝ်ႇၼႃႇႁႃႉ။ ယဝ်ႉၵေႃႈ ပိုတ်ႇပၢၼ်ႇၵေႃႈလႆႈမိူၼ်ၵၼ်။ ဢေႃႈၶႃႈ။ ပၢၼ်ႇၵေႃႈလႆႈမိူၼ်ၵၼ် လႅၵ်ႈငိုၼ်း လႅၵ်ႈလၢႆႈငိုၼ်း ယေးငိုၼ်းၼႃႇႁႃႉ။ ဢမ်ႇၼၼ်ၵေႃႈ ႁပ်ႉထီႇ ပိူၼ်ႈထူဝ်းထီႇၼႆႁဝ်းႁပ်ႉ ပိူၼ်ႈတိူဝ်ႉ ႁဝ်းတိုၵ်ႉပဵၼ်သထေးၼႃႇႁႃႉ။ ပိူၼ်ႈထူဝ်းထီႇ 36 မိူင်းလူင် သူပ်းၵုင်ၸွမ်းတၢင်း ၼၼ်ႉၼႆၶႃႈၼႃႇ။ ယဝ်ႉၵေႃႈ ပိုတ်ႇပဵၼ်မိူၼ်ၼင်ႇဝႃႈ ၶျွပ်ႉပိင်း မိူၼ်ၼင်ႇ ပေႃးတၢင်းထႆးတေမီး သႅၼ်ႇထရၼ်ႇ ၼၼ်ႉၼႃႇ သႅၼ်ႇထရၼ်ႇ တေပဵၼ် မေႇယႃႇ ၼႆၶႃႈၼႃႇ တေပဵၼ်ဢၼ် လူဝ်းတတ်ႉ တေပဵၼ်မိူၼ်ၼင်ႇ တီႈၶၢႆၶူဝ်းၵိုၼ်းၵိုၼ်းၼႃႇ ႁူင်းၶၢႆၶူဝ်းလူင် ဢမ်ႇၼၼ်ၵေႃႈ သူပ်ႇပႃႇမႃႇၵႅတ်ႉ မိူၼ်ၼင်ႇ သႅင်ႇၶၢႆၶူဝ်းလဵၵ်ႉလဵၵ်ႉ ၵေႃႈ ၵႃႈမၼ်းပဵၼ်ဢၼ်ၶိုတ်းၵၢပ်ႈၶိုတ်းပၢၼ် ၸိူင်ႉၼႆၵၼ်ၼေႃႈ။ ယဝ်ႉၵေႃႈ ၶၢႆမိူၼ်ၼင်ႇဝႃႈ ၶူဝ်းၶွင်ဢၼ်တီႈမိူၼ်တၢင်းထႆးပိူၼ်ႈႁွင်ႉ ႁူမ်းပရူဝ်ႇ ႁူမ်းပရူဝ်ႇၼႆႉ ၶူဝ်းၶွင်ဢၼ်ၵေႃႇသၢင်ႈတင်းသဵင်ႈ တေႁဵတ်းႁေႃ တေႁဵတ်းႁိူၼ်း တေႁဵတ်းသင်ၵေႃႈ ၵႂႃႇၵႃႈၼၼ်ႉ ယဝ်ႉတီႈလဵဝ် မီးသဵင်ႈသဵင်ႈ မီးၸေးၸေးၼႃႇၶႃႈ။ ၼႆႉ ႁဵတ်းၸိူင်ႉၼႆၵေႃႈလႆႈ။ ဢမ်ႇၼၼ်ၵေႃႈ သင်ၼႃႈႁိူၼ်းဝၢႆႇ ၵႂႃႇၸူးတၢင်းၼႆႉတႄႉ ၵႂႃႇသိုဝ်ႉလွႆဝႆႉ ဝၢႆးမႃးလႆႈၵႃႈၶၼ်ၶႃႈ။ လႆႈၵႃႈလႆႈၶၼ် ပိူၼ်ႈလႆႈသိုဝ်ႉတီႈပဵင်းႁိုဝ် ႁဝ်းၵႂႃႇသိုဝ်ႉလွႆ သိုဝ်ႉပဵၼ်လုၵ်ႈပဵၼ်လုၵ်ႈ ပေႃးမီးငိုၼ်းၶႃႈၼႃႇ ဝၢႆးမႃးလႆႈၵႃႈလႆႈၶၼ် ၵေႃႈပိူၼ်ႈလႆႈလွႆၼၼ်ႉ ၸၢင်ႈမီးမႃးႁႄႉငိုၼ်းႁႄႉၶမ်းၼႆ ဢမ်ႇၼၼ်ၵေႃႈ ႁႄႉသီ ႁႄႉလႄႈ ႁဝ်းသမ်ႉတေလႆႈၵၢင်ႈလီၼႃႇၶႃႈ ၼႃႇႁႃႉ။ ဢၼ်ၼႆႉပဵၼ်ၶႅတ်ႉလပ်ႉ ၵႂၢမ်းလပ်ႉ သိၼ်ၸႂ်မႃးလၢတ်ႈၼႄ။ ၵမ်းၼႆႉၵေႃႈ ဢမ်ႇၼၼ်ၵေႃႈ တၢင်းထႆးၼႆႉ ပိူၼ်ႈႁွင်ႉ รปภ. ပိူၼ်ႈႁွင်ႉ รักษาความปลอดภัย တီႈလႂ်ပွတ်ႇၽႆးၵေႃႈ ႁၵ်ႉသႃတီႈၼၼ်ႈ။ ဢူၺ်း ဢမ်ႇၸႂ်ႈၶႃႈ ပဵၼ်ၵူၼ်းယၢမ်းၶႃႈ။ ဢမ်ႇၸႂ်ႈ รปภ. รักษาความปลอดภัย တီႈလႂ်ပွတ်ႇၽႆးၵေႃႈ ႁၵ်ႉသႃတီႈၼၼ်ႈၸႃႉ။ ပဵၼ်ၵူၼ်းႁၵ်ႉသႃ ပဵၼ်ၵူၼ်းယၢမ်း ယၢမ်း ပႂ်ႉယၢမ်း ပႂ်ႉယၢမ်း ပိုတ်ႇၶွမ်ႇပၼီႇ ႁဵတ်းၸိူင်ႉၼႆၵေႃႈလီၶႃႈ၊ ပဵၼ်ၵူၼ်းႁဵတ်းၵၢၼ်ၸိူင်ႉၼႆၵေႃႈလီၶႃႈ။ ၼႃႇ ၸီႉၼႄတႄႉဝႃႈ ၼႃႇလႄႈလႃႇ ၼမ်ႉလႄႈတၼ်တိၵ်း ပိၼ်ႇႁူတၼ်တိၵ်း သိၵ်ႉၼႆ သုၵ်ႉသၵ်ႉ။ ဢူဝ်ႇၶေႇ ၵမ်းၼႆႉ မႃးတူၺ်းထႅင်ႈ ၵပ်းၵၢႆႇလူၺ်ႈလွင်ႈဢၼ်ၵဵဝ်ႇၵပ်း ၵပ်းၵၢႆႇလူၺ်ႈလွင်ႈ မိူၼ်ၼင်ႇ ၽၵ်းတူဢၼ်ၶဝ်ႈၵျွင်းၼၼ်ႉ ပွင်ႇဝၢႆႇၵႂႃႇတၢင်း ဝၼ်း ၸဵင်ႇႁွင်ႇ ၽၵ်းတူလူင်ၼၼ်ႉၼႃႇ ၸဵင်ႇႁွင်ႇဝၼ်းဢွၵ်ႇၼႆၼႆႉ မုၼ်ၸဝ်ႈၼႂ်းၵၢၼ်ၼႂ်းၵျွင်းၼၼ်ႉၵေႃႈ လိူင်ႇ ၵူၼ်းဢၼ်ၶႂ်ႈၶဝ်ႈၵျွင်းၼၼ်ႉၵေႃႈ မီးတင်းၼမ်ၶႃႈ။ ၵူၼ်းၵေႃႈၵိုၼ်း ငိုၼ်းၵေႃႈၶွၼ်ႇ။ လီၼေႃႈ။ ၵမ်းၼႆႉ ယၢမ်းၶေႃႈလီမဵဝ်းၵေႃႈ ပိူၼ်ႈၶႂ်ႈထူဝ်းထီႇ ပိူၼ်ႈၵႂႃႇသူးတွင်းၼႆၵေႃႈ သမ်ႉၵျွင်းၼၼ်ႉ ၼမ်ႉပၼ်ထီႇၼႆႉ ပေႃးၽၵ်းတူၵျွင်းၵၢင်ၼႆႉၶႃႈၼႃႇ ပေႃးပဵၼ်မုၼ်ၸဝ်ႈထွမ်ႇၵေႃႈ ပေႃးဝၼ်းၼႃႈမီး ၶၢဝ်းဢူဝ်းၵၢတ်ႇ တီႈႁဵတ်းတၢင်းလႆႈ ဢဝ်တၢင်းလူင်မၼ်းၶဝ်ႈမႃးတၢင်းၼၼ်ႉၶႃႈ။ ဢေႃႈ။ ဝၼ်းဢွၵ်ႇ ၸဵင်ႇႁွင်ႇဝၼ်းဢွၵ်ႇၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉသမ်ႉ ၵပ်းၵၢႆႇလူၺ်ႈလွင်ႈဢၼ် ပေႃးၼႃႈႁိူၼ်းဝၢႆႇတၢင်းၼႆႉၼႆႉ ၶၢႆၵပ်းၵၢႆႇလူၺ်ႈလွင်ႈ ဢၼ်ပဵၼ်ၶူဝ်းလူႇၶူဝ်းတၢၼ်း ဢၼ်ပိူၼ်ႈလူႇၵႂႃႇတၢၼ်းဝတ်ႉတၢၼ်းၵျွင်းၼၼ်ႉၶႃႈ။ ဢေႃႈၶႃႈ။ ၶၼ်ထမ်းမႃး သင်ႇၶထၢၼ်းၼၼ်ႉၼႆၶႃႈၼႃႇ။ ဢေႃႈၶႃႈ။ ႁႃႉ ၵမ်းၼႆႉ ပေႃးၼႃႈႁိူၼ်း ၸဵမ်ဝႃႈ ၼႃႈၵျၢၼ်ႇၼႃႈၵျွင်း ဢဝ်ပိူင်ဝၢႆႇတၢင်းၼႆႉၼႆႉ တီႈၵျွင်းၼၼ်ႉ တီႈဢမ်ႇႁၢမ်းၶႃႈ။ ၸွင်ႇႁိူင်းၼေႃႈ။ ႁိူင်းၶႃႈ ႁိူင်းပိူင်းသႂ်ၶႃႈ ၼႃႇ။ ဢမ်ႇၼၼ်ၵေႃႈ ၼႃႈၸဝ်ႈဝၢၼ်ႈ ၼႃႈၸဝ်ႈမိူင်း ဝၢႆႇၸူးတၢင်းၼၼ်ႉၵေႃႈ တေလီၶႃႈ။ ဢေႃႈ ၼႃႈၶဵင်ႇသၢင်ႇပုတ်ႈ ၼႃႈႁၢင်ႈၵေႃႈလီၼေႃႈ ပေႃးဝၢႆႇလႆႈၼႃႇ ဝၢႆႇၸူးတၢင်းၼၼ်ႉ ၵေႃႈတေလီၶႃႈ။ ၼၼ်ႉတေပၼ်ဢၵျူဝ်းႁဝ်းၼႆၶႃႈ ပေႃးလႆႈၵႂႃႇဝႆႈမႃး မၼ်းၵေႃႈတေပဵၼ်ၽွၼ်းလီၼႃႇႁႃႉ။ ႁဝ်းဢဝ်ဝၢႆႇၼႃႈၵၢင်ၼၼ်ႉ လႆႈသေတႃႉၵေႃႈ ၵႂႃႇဝႆႈၸဵင်ႇၼၼ်ႉ။ ဢေႃႈၶႃႈ။ ၼႃႇႁႃႉ။ ယဝ်ႉၵေႃႈ ၵမ်းၼႆႉ ဢၼ်ၸႃႉပဵၼ်ၶၢႆၼင်ဝူဝ်း ၼင်ၵႂၢႆး ၼင်တင်းသဵင်ႈၼႆႉ ဢေႃႈၶႃႈ တေလီၶႃႈၼႃႇႁႃႉ။ ၶၢႆၼင် ၼင်ၼႆႉၼႃႇ ဢေႃႈ ၼင်လိပ်းၼင်သုၵ်းၵေႃႈယဝ်ႉ ပေႃးၶၢႆၼင်ၼႆႉ တေလီၼႃႇႁႃႉ။ ယဝ်ႉၵေႃႈ ၶၢႆမိူၼ်ၼင်ႇ ၽႃႈဘႂ် ဢၼ်ဝႃႈၼႆႉ မၼ်းမိူၼ်ၼင်ႇဝႃႈ ၽႃႈသီသွမ်ႇသွမ်ႇၵေႃႈမီးၼၼ်ႉၼႃႇ ဢၼ်ပိူၼ်ႈသႂ်ႇလႄႈ ႁႄႉလႅတ်ႇႁႄႉၽူၼ်ၼၼ်ႉၼႃႇ။ ဢေႃႈၶႃႈ။ ပိူၼ်ႈႁွင်ႉၽႃႈၼၼ်ႉ ၽႃႈယၢင် ၼႃႇႁႃႉ ၽႃႈဝႆၼၼ်ႉၼႃႇၼေႃႈ။ ဢေႃႈ မၼ်းၸႂ်ႈၽႃႈဝႆသင်ၵၢၼ်းၼႆႉ မၼ်းၸႂ်ႈ ၽႃႈယၢင်ၼၼ်ႉၼႃႇ။ ယဝ်ႉၵေႃႈ လဵင်ႉမႃၶၢႆၵေႃႈလႆႈၶႃႈ ၼႃႈႁိူၼ်းဝႆတၢင်းၼႆႉ။ ဢေႃႈၶႃႈ။ လဵင်ႉမႃၼႆႉၶၢႆ ဢဝ်မႃမႃးပွင်ပွင်ၵၼ်ၼႆႉ ၵိူတ်ႇလုၵ်ႈမႃးလဝ်ႈလီၶၢႆၼႆႉ ၵေႃႈၶိုၼ်ႈယႂ်ႇမႂ်ႇသုင်လႆႈမိူၼ်ၵၼ်ၶႃႈ ပၼ်တၢင်းပၢႆးမၢၵ်ႈမီးၶႃႈ။ ဢဝ်လႃႈ ၵမ်းၼႆႉမႃးတၢင်းၸၢၼ်းသိုဝ်ႈသိုဝ်ႈၶႃႈၼေႃႈ ၼႃႈႁိူၼ်းၽႂ်ဝၢႆႇတၢင်းၸၢၼ်းၶႃႈၼေႃႈ ၼႃႇႁႃႉ။ ၼႃႈႁိူၼ်းဝၢႆႇတၢင်းၸၢၼ်းသိုဝ်ႈသိုဝ်ႈၼႆႉ ထုၵ်ႇလီႁဵတ်း ၵႃႈၸူဝ်ႈႁဝ်းပႆႇလၢတ်ႈတၢင်းၸၢၼ်းၼႆႉ လၢတ်ႈထႅင်ႈဢိတ်းၼိုင်ႈဝႃႈ ပေႃႈမႄႈပီႈၼွင်ႉၵေႃႉလႂ်ၵေႃႈလီၼေႃႈ ထၢမ်ၶဝ်မႃးၼႆႉ သိၼ်သႄၵေႃႈၸူမ်းယူႇၶႃႈ ဢၼ်ၸူမ်းတႄႉ။ ၵူၺ်းၵႃႈ ယႃႇလိုမ်းဝႃႈ သိၼ်သႄၼႆႉ ၵေႃႈၶႂ်ႈမွၵ်ႇၼႄ ၶႂ်ႈလၢတ်ႈၼႄ ၼၼ်ႉၵေႃႈၶႃႈ။ ၵူၺ်းၵႃႈ သိၼ်သႄလၢတ်ႈၵႂႃႇသမ်ႉ မၼ်းမိူၼ်မိတ်ႈသွင်ၶူမ်းၶႃႈၼႃႇ။ ၶူမ်းၼိုင်ႈၼႆႉ ႁဝ်းလၢတ်ႈၵႂႃႇၸႂ်ယူႇ ထႅင်ႈၶူမ်းမႃးသပ်းႁဝ်းၶိုၼ်းၼႃႇ ၼႃႇ ႁႂ်ႈပုၵ်းပၵ်းၼႆႉၼႃႇ။ ႁဝ်းလၢတ်ႈၵႂႃႇၼႆႉၸႂ် ပွင်ႇလီ မၼ်းမီးသွင်ၶေႃႈၵႃႈ သိၼ်သႄဢမ်ႇတွပ်ႇၶေႃႈၵႂၢမ်း ပေႃႈမႄႈပီႈၼွင်ႉၶဝ်ၼႆႉ ၼိုင်ႈ ပေႃးသိၼ်သႄလၢတ်ႈလီ ၵေႃႈပဵၼ်လွင်ႈလီၶႃႈ။ မီးသၢမ်ၶေႃႈၶႃႈၼေႃႈ။ ၼိုင်ႈ ပေႃးသိၼ်သႄလၢတ်ႈလီ ပဵၼ်လွင်ႈလီၶႃႈ၊ လီတႃႇၽူႈထွမ်ႇ လီတႃႇၽူႈလၢတ်ႈ။ သွင် ပေႃးသိၼ်သႄလၢတ်ႈဢမ်ႇလီၵေႃႈ ပေႃႈမႄႈပီႈၼွင်ႉတေၶီၶႃႈ၊ သမ်ႉမႃးဝႃႈႁႅင်းသိၼ်သႄ သိၼ်သႄၵေႃႈတေဢမ်ႇပေႃးလီၶႃႈ။ သၢမ် ပေႃႈမႄႈပီႈၼွင်ႉႁဝ်း ပေႃးတွပ်ႇၵႂၢမ်းထၢမ်ၼႆ ပေႃႈမႄႈပီႈၼွင်ႉၶဝ်တေၶဵၼ်ၶဝ်ႈမႃးၼမ်လႄႈ ၵႂၢမ်းထၢမ်မၼ်းတေတဵင်ၵၼ် တဵင်ၵၼ်လႄႈ သိၼ်သႄတူၺ်းဢမ်ႇႁၼ်လႄႈ ဢမ်ႇတၼ်းတွပ်ႇၸွမ်းၼၼ်ႉၵေႃႈ ၸႃႉဢၼ်လႆႈၵႂၢမ်းတွပ်ႇၵေႃႈ တေၸႂ်လမ်ၶႃႈ၊ တေမီးတေႃးသႁေလႄႈ တေမႃးလႃႇသိၼ်သႄၶႃႈ။ ၵွပ်ႈၼၼ်ၼႆႉ ၽွၼ်းလီတႄႉမီးၵႄႇ ၽွၼ်းႁၢႆႉမီးၼမ်ၼႆလႄႈ သိၼ်သႄႁၼ်ဝႃႈ ၼိုင်ႈ ပေႃးတွပ်ႇလီၵေႃႈ မႃးလႃႇသိၼ်သႄ၊ သွင် ပေႃးသိၼ်သႄဢမ်ႇတၼ်းတွပ်ႇၵေႃႈ သမ်ႉမႃးလႃႇသိၼ်သႄၼႆ ၵွပ်ႈပိူဝ်ႈမီးဢၼ်လႃႇသိၼ်သႄၵႃႈၶႃႈၼႃႇ။ သိၼ်သႄၵေႃႈလႄႈဝႃႈ ၵေႃႈဝူၼ်ႉဝႃႈ ပေႃးဝႃႈ ႁဝ်းတွပ်ႇၵေႃႈပဵၼ်ၽေး ႁဝ်းဢမ်ႇတွပ်ႇၵေႃႈပဵၼ်ၽေးၼႆၼႆႉ သိၼ်သႄၵေႃႈ ဢမ်ႇတွပ်ႇယဝ်ႉၶႃႈၼႃႇ။ တေပဵၼ်ၽွၼ်းလီတႃႇတူဝ်သိၼ်သႄၶႃႈ။ ပေႃးၽႂ်ၶႂ်ႈတူၺ်းၵေႃႈ တေလႆႈသႂ်ႇၵႃႈတၢင်ႇၵုင်ႇသီႇဢၢင်ႇၶႃႈၼႃႇ။ ၼႃႇ ထၢမ်မႃးလႆႈယူႇၶႃႈ။ သိၼ်သႄတေဢမ်ႇမီးၶၢဝ်းယၢမ်းတွပ်ႇပၼ်ၼႃႇ။ ပေႃးတွပ်ႇပၼ်လီၵေႃႈပဵၼ်လွင်ႈလီ၊ ပေႃးတွပ်ႇပၼ်ဢမ်ႇလီၵေႃႈတေပဵၼ်လွင်ႈၶီ၊ ပေႃးဢမ်ႇတၼ်းတွပ်ႇၵေႃႈတေမႃးလႃႇသိၼ်သႄၶႃႈ။ ဢၼ်ၼၼ်ႉၼႆႉ ဢမ်ႇတွပ်ႇၼႆႉလီလိူဝ်ပိူၼ်ႈၶႃႈ။ ပေႃးၶႂ်ႈႁူႉလွင်ႈႁၢင်ႈၵေႃႈမႃးတူၺ်းဢဝ်ၶႃႈၼေႃႈ။ ၵွပ်ႈပိူဝ်ႈၵၢၼ်ႁဝ်းႁဵတ်းသြႃႇၼႆႉၵေႃႈ မၼ်းမိူၼ်ႁဵတ်းၼႃႈၵၢၼ်မဵဝ်းၼိုင်ႈ ပဵၼ်ဢႃႇၸိပ်ႈမဵဝ်းၼိုင်ႈ တႃႇၸွႆႈလိူဝ်ပေႃႈမႄႈပီႈၼွင်ႉၶဝ်။ ၵွပ်ႈၼၼ်ၼႆၵေႃႈ ပေႃးၶႂ်ႈသိၼ်သႄမီးလၢႆးၵၢၼ်လီလီၼႆ မႃးပၼ်ပေႃႈမႄႈပီႈၼွင်ႉၶဝ် မီးၼမ်ႉႁူႉလီလီၼႆ မႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ်ၼႆၵေႃႈ ၸွႆႈမႃးပၼ်ႁႅင်းၸႂ်သိၼ်သႄၶႃႈၼေႃႈ။ မႃးတူၺ်းပေႇတၢင်ႇၵေႃႈလီ ပေႃးတူၺ်းမၢႆၽူင်းၵေႃႈမီးၵႃႈၶၼ်ၶႃႈ။ မၢႆၽူင်းၼႆႉလီဢမ်ႇလီၸိူင်ႉၼႆၵေႃႈ တူၺ်းၾရီးၶႃႈၼေႃႈ။ ၵွပ်ႈပိူဝ်ႈသိၼ်သႄဢမ်ႇၸႂ်ႈၸဝ်ႈယႃႇသေႇ ဢမ်ႇၼၼ်ၵေႃႈပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ တီႈတေမႃးလူႇမႃးတၢၼ်း တႄႉဢမ်ႇၸႂ်ႈၶႃႈ။ မၼ်းပဵၼ်ၼႃႈၵၢၼ်မဵဝ်းၼိုင်ႈၶႃႈၼႃႇ။ မႃးၸွႆႈလိူဝ်ပေႃႈမႄႈပီႈၼွင်ႉၵေႃႈၸႂ်ႈယူႇ ၵူၺ်းၵႃႈလူဝ်ႇမီးတၢင်ႇၵုင်ႇၵျေးၸူးၶႃႈၼေႃႈ လူဝ်ႇမီးၵႃႈၵုင်ႇသီႇဢၢင်ႇၶႃႈ။ ပွင်ႇၸႂ်ၵၼ်ၶႃႈၼေႃႈ ပဵၼ်ၼႃႈၵၢၼ်မဵဝ်းၼိုင်ႈၶႃႈ။ ဢဝ်လႃႉ မႃးၵၼ်ၼႆႉ မႃးတင်ႈၸၢၼ်းသိုဝ်ႈသိုဝ်ႈ တင်ႈၸၢၼ်းသိုဝ်ႈသိုဝ်ႈၼႆႉ ႁဵတ်းၵၢၼ်ဢၼ်ၵပ်းၵၢႆႇလူၺ်ႈလွင်ႈၵၢၼ်ႁဵၼ်းတင်းသဵင်ႈၶႃႈ တေလီၶႃႈ။ ႁဵၼ်းသင်ၵေႃႈယဝ်ႉ ႁဵၼ်းၼမ်ႉႁူႉ ႁဵၼ်းလွင်ႈသင်ၵေႃႈယဝ်ႉ ဢၼ်ၵပ်းၵၢႆႇလူၺ်ႈၵၢၼ်ႁဵၼ်းၼႃႇ ပဵၼ်သြႃႇသမႃး ပဵၼ်ၶူးသွၼ် သင်ႇသွၼ်ၽီ သင်ႇသွၼ်ၵူၼ်း ဢဝ်ဝႃႈၵၼ်ၵႂႃႇၼႃႇ ၵေႃႈပဵၼ်ၵၢၼ်လီၶႃႈ။ ယဝ်ႉၵေႃႈပဵၼ်ဢၼ်ၵပ်းၵၢႆႇလူၺ်ႈပၢႆးၸႂ်ၶႃႈ ၵပ်းၵၢႆႇလူၺ်ႈပၢႆးၸႂ်တင်းသဵင်ႈ။ ဢေႃႈၶႃႈ။ တီႈဝၢၼ်ႈၼႃးႁိူၼ်းဝႆႉ တၢင်းၼႆႉၵေႃႈ ႁဵတ်းၵၢၼ်ၵပ်းၵၢႆႇလူၺ်ႈပၢႆးၸႂ်ၵေႃႈ တေလီၶႃႈ။ ဢမ်ႇၼၼ်ၵေႃႈ ပဵၼ်ၽူႈၵူတ်ႇထတ်းၼႃႇ ၵူတ်ႇထတ်းၵူႈလွင်ႈ လွင်ႈသင်ၵေႃႈယဝ်ႉ ၵေႃႈတေလီၶႃႈ။ ပေႃးသွၵ်ႈႁႃတၢင်းၽိတ်းပိူၼ်ႈၼႆ မၼ်းတေႁၼ်မူတ်းၶႃႈၼႃႇ။ ႁိူၼ်းဝၢႆႇတၢင်းၼႆႉၼႆႉ ၵေႃႉၼႆႉၽိတ်းၸိူင်ႉၼႆ ၵေႃႉၼႆႉဢၼ်ပိူၼ်ႈတူၺ်းဢမ်ႇႁၼ် ၶဝ်တူၺ်းႁၼ်ၶႃႈ။ မၼ်းၸင်ႇသိမ်းၶဝ်လႆႈ။ ယဝ်ႉၵေႃႈ ပဵၼ်ၽၢႆႇတႅပ်းတတ်းၵၢၼ်ၼမ်ၼႆၶႃႈ။ ၽၢႆႇတႅပ်းတတ်းၵၢၼ်ၼမ်ၼႆၶႃႈ လီၶႃႈ။ ၽၢႆႇတႅပ်းတတ်းဢမူႉၼမ်ၼႆၶႃႈ။ ဢမ်ႇၼၼ်ၵေႃႈ ပဵၼ်သိုၵ်းၶဝ်ၼမ်ၼႆၶႃႈ။ သိုၵ်းႁၢၼ်ၶဝ်ၼႆၶႃႈၼႃႇ။ ယဝ်ႉၵေႃႈ ႁဵတ်းဢၼ်ဢလႃးပိၼ်ႇသၢႆႇၸိူဝ်းၼႆႉၵေႃႈလႆႈၶႃႈ။ ဢၼ်သူၺ်ႇသူၺ်ႇ ဢႅမ်ႇဢႅမ်ႇ ဢၼ်ၼၼ်ႉၼႃႇ ဢၼ်လီလီလဝ်းလဝ်းၼၼ်ႉၶႃႈၼႃႇ ဢၼ်ႁၢင်ႈလီႁၢင်ႈလဝ်းၼၼ်ႉၶႃႈ။ တႃးသီၼဵပ်ႉမိုဝ်းဝႃႈ ဢလႃးပိၼ်ႇသၢႆႇ သႅင်ႇသိူမ်သူၺ်ႇၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ၶၢႆသုတ်ႉၸဝ်ႈသၢဝ်ၶဝ်လႆႈၶႃႈ။ မိူၼ်ၸိူင်ႉဝႃႈ ပိူၼ်ႈတေမိင်ႇၵလႃႇသွင်ႇၵၼ်လႄႈ ပိူၼ်ႈမႃးၸဝ်ႈဢႃႈ ပိူၼ်ႈမႃးသိုဝ်ႉဢႃႈ ယဝ်ႉၵေႃႈ ၵႂႃႇမိင်ႇၵလႃႇသွင်ႇၼၼ်ႉၼႃႇ ၶၢႆသိူဝ်ႈၶူဝ်းဢၼ်ပဵၼ် ၸဝ်ႈၽၢဝ်ႇၸဝ်ႈသၢဝ်ၼၼ်ႉၶႃႈၼႃႇ လီၶႃႈ။ ဢေႃႈၶႃႈ။ ဢမ်ႇၼၼ်ၵေႃႈ တႅင်ႇၼႃႈၸွမ်းၼႆၶႃႈ၊ ႁပ်ႉတႅင်ႇၼႃႈၸွမ်းၼႆၵေႃႈလီၶႃႈ။ ပေႃးၼႃႈႁိူၼ်းဝႆႉတၢင်းၼႆႉၼႃႇ ႁဵတ်းၵၢၼ်ၵပ်းၵၢႆႇလူၺ်ႈ ဢၼ်ပေႃႉၶႅပ်းႁၢင်ႈၸွမ်းၼႆၵေႃႈလႆႈၶႃႈ။ ဢေႃႈၶႃႈ။ ပိူၼ်ႈၸင်ႇဝႃႈ ႁူင်းၽိမ်းၸွမ်းၼႆၶႃႈၼႃႇ။ ဢေႃႈၶႃႈ။ ႁူင်းၽိမ်း ႁူင်းဢိတ်ႇလိၵ်ႈၸွမ်းၼႆၶႃႈ လီၶႃႈၼႃႇ။ ယဝ်ႉၵေႃႈ ပဵၼ်တီႈဢၼ် ပေႃးပိူၼ်ႈၶႂ်ႈဢဝ်ၶၢဝ်ႇႁၢင်ႈဢွၵ်ႇ ပိူၼ်ႈမႃးႁႃၸူးၶဝ်ၸိူင်ႉၼႆ။ ဢေႃႈၶႃႈ။ ႁႃႉ ပဵၼ်ၽၢႆႇဢွၵ်ႇထီႇဝီႇ ဢွၵ်ႇဝိထယု ၽၢႆႇပိုၼ်ၽႄႈၶၢဝ်ႇ ၽၢႆႇၶူဝ်းသၼႃးၶႃႈၼေႃႈ။ ယဝ်ႉၵေႃႈ ၶၢႆမွၵ်ႇယၢင် မၢၵ်ႇမႆႉယၢင် ဢၼ်ပဵၼ်ယၢင်တင်းသဵင်ႈ ဢၼ်ၸႂ်ႈဢၼ်ၸႅတ်ႈၼၼ်ႉ ဢၼ်ပွမ်ၼၼ်ႉ ပွမ်ဢၼ်တူႉၼၼ်ႉ ဢၼ်တူႉၼႆႉ တေလီၶႃႈ။ ယဝ်ႉၵေႃႈ တူၼ်ႈမႆႉတူႉၼၼ်ႉ တူၼ်ႈမႆႉယၢင်ၼႃႇ တူၼ်ႈမႆႉတူၺ်းၼႆႉ မိူၼ်တႄႉ ၵေႃႈၵမ်ႉၸႂ်တႄႉ ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ပဵၼ်ပွၵ်ႈ ပေႃးတၢင်းမၢၼ်ႈမီးလူး တေႃႈလဵဝ်ၼႆႉ မီးၸိုဝ်ႈသဵင်မႃး ဢၼ်ၵူၼ်းၸၢႆးလေႃႇလေႃႇၼၼ်ႉ ၵူၼ်းၸၢႆးလဝ်း ၼၢင်းယိင်းလဝ်း ဢၼ်ပျႃးႁၢင်ႈပျႃးတူဝ် ၸိူင်ႉၼၼ်ၶႃႈၼႃႇ။ ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၵပ်းၵၢႆႇလူၺ်ႈထီႇဝီႇ ႁဵတ်းၵၢၼ်ၵပ်းၵၢႆႇလူၺ်ႈ မၢၼ်ႇတႃ ၸိူင်ႉၼႆၶႃႈ။ ၶၢႆမၢၼ်ႇတႃၵေႃႈ ပဵၼ်သထေးလႄႈ ၼႃႈႁိူၼ်းဝႆႉတၢင်းၼႆႉၼႃႇႁႃႉ။ ၶၢႆမၢၼ်ႇတႃ ဢမ်ႇၼၼ်ၵေႃႈ ၶၢႆမၢၼ်ႇယၵ်ႉၸမ်ႈ ဢမ်ႇၼၼ်ၵေႃႈ ၶၢႆသၢႆၾႆး ၶၢႆဢၼ်ၵပ်းၵၢႆႇလူၺ်ႈၾႆးၾႃႉ ပဵၼ်ၵူၼ်းဢၼ်တေႃႇၾႆးၾႃႉ ပဵၼ်ၵူၼ်းဢၼ်ၶၢႆၵပ်းၵၢႆႇလူၺ်ႈၶိူင်ႈၸႂ်ႉၾႆးၾႃႉၵေႃႈ တေလီၶႃႈ။ ၶၢႆၽွၵ်ႈဢီႇလႅၵ်ႉထရေႃႇၼိၵ်ႉ ၶၢႆဢၼ်ပဵၼ်ၵွင်ႈပဵၼ်ၼၢတ်ႈတင်းသဵင်ႈ တေလီၶႃႈၼႃႇ။ ယဝ်ႉၵေႃႈ ဢၼ်ၵပ်းၵၢႆႇလူၺ်ႈပဵၼ်ၾႆးတင်းသဵင်ႈၶႃႈ။ ၾႆးတင်းသဵင်ႈၼႆႉ မီးသင် ၶၢႆၼမ်ႉမၼ်းဝႃႈ ၶၢႆၵႅတ်ႉဝႃႈ ၸိူင်ႉၼႆၶႃႈ ၶၢႆတဝ်ၾႆးဝႃႈ ၶၢႆတဝ်ၼႆၶႃႈၼႃႇ။ ၶႃႈ ၶၢႆဢၢင်ႇပလူႉၾႆးၼႆၶႃႈၼႃႇ။ ဢမ်ႇၼၼ်ၵေႃႈ ၶၢႆပုၺ်ၶႃႈ။ ၶႃႈ ၶၢႆမီႇဢေႃးၸႃႇၼႆၶႃႈၼႃႇ။ ၶၢႆပုၺ် ၶၢႆၶေႇမီႇ။ ယဝ်ႉၵေႃႈ ပဵၼ်ထႅင်ႈမဵဝ်းၶႃႈ ပဵၼ်ၽၢႆႇသိုပ်ႇ ဢေႃႈ ၽၢႆႇႁဵတ်းၵၢၼ်သိူင်ႇသိမ်း။ သိူင်ႇသိမ်းဝႃႈၼႆ မၼ်းၸင်ႇဝႃႈ ပဵၼ်ၵူၼ်းယူဝ်းယူဝ်းၵူၺ်း။ ၶႃႈ ၵူၺ်းၵႃႈ မၼ်းမႃးႁႃၶၢဝ်ႇ ပိူၼ်ႈႁွင်ႉၼၵ်ႉသိုပ်ႇ မၼ်းၼၼ်ႉၶႃႈၼႃႇ။ ၶႃႈ ႁဵတ်းၵၢၼ်ၸွမ်းၼႆၵေႃႈလီၶႃႈ။ ဢမ်ႇၼၼ်ၵေႃႈ ပဵၼ်သြႃႇ မိူဝ်ႈၵႆႈၼႆႉ ပဵၼ်သြႃႇပေႇတၢင်ႇၼေႃႈ၊ ၵမ်းၼႆႉ ယင်းပဵၼ်သြႃႇတူၺ်းလၢႆးမိုဝ်း။ ဢေႃႈ ပေႃးပဵၼ်သြႃႇတူၺ်းလၢႆးတိၼ်လၢႆးမိုဝ်းၼႆ တေၶိုၼ်ႈယႂ်ႇၶႃႈ။ တူၺ်းၼႃႈ တူၺ်းတႃ တူၺ်းလၢႆးတိၼ်လၢႆးမိုဝ်း တူၺ်းဢိင်ႇတရေႇ ၸိူဝ်းၼႆႉ တေၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ ပေႃးၼႃႈႁိူၼ်းဝႆႉတၢင်းၼႆႉၼႃႇ။ ယဝ်ႉၵေႃႈ ပဵၼ်သြႃႇဝုၼ်ႇသႃႇမႃႉ သႃႇမေႃယႃ ဢၼ်ၽၢႆႇတႃၶႃႈ ၽၢႆႇႁူဝ်ၸႂ်ၶႃႈ တေပၢႆးမႃးမီးၶဝ် တေၶိုၼ်ႈယႂ်ႇၶႃႈၼႃႇ။ ၶႃႈ ယဝ်ႉၵေႃႈ ၶၢႆၶွင်ႁႅင်ႈၵူႈမဵဝ်းမဵဝ်းၶႃႈ မဵဝ်းႁႅင်ႈၼႆႉ တေၶိုၼ်ႈယႂ်ႇမႂ်ႇသုင်ၶႃႈ ၼႃႈႁိူၼ်းဝႆႉတၢင်းၼႆႉ။ ႁႅင်ႈမီးသင်ၶႃႈ ၶၢႆသီႇလိၵ်ႉၼႃႇ ၶၢႆသီႇလိၵ်ႉပူႇလီႇၼႆႉၼႃႇ ၶၢႆသီႇလိၵ်ႉပူႇလီႇ ၶၢႆမၢၵ်ႇၽိၵ်ႉႁႅင်ႈ ယဝ်ႉၵေႃႈ ယင်းၵပ်းၵၢႆႇလူၺ်ႈဢၼ် လဵင်ႉႁွႆၶၢႆ ႁဵတ်းဢၢင်ႇႁႂ်ႈလဵင်ႉႁွႆၶၢႆ ဢမ်ႇၼၼ်ၵေႃႈ လဵင်ႉတဝ်ႇၶၢႆ ဢမ်ႇၼၼ်ၵေႃႈ ၶၢႆႁွႆ ၶၢႆတဝ်ႇ ၶၢႆဢၼ်မိူၼ်တဝ်ႇဢႃႈ ပႃၽႃ ၼႃႇႁႃႉ ပႃၽႃမႆႉယဝ်ႉၼၼ်ႉၼႃႇ။ ဢမ်ႇၼၼ်ၵေႃႈ သတ်း ဢမ်ႇၼၼ်ၵေႃႈ တူဝ်သတ်းဢၼ်တီႈမၼ်းမီးပိူၵ်ႇၶႅင် ဢေႃႈၶႃႈ မိူၼ်ပိူၵ်ႇဢၼ်ၶႅင်ၼႆႉ မီးဢွင်ႇၵေႃႈယဝ်ႉၼႃႇ။ တဝ်ႇၸိူဝ်းၼႆႉၼေႃႈ။ ပႃပိူၵ်ႇၶႅင်ၵေႃႈမီးဢွင်ႇ ၶႃႈ ပႃၶိူင်ႈမိၼ်ၶႃႈဝႃႈ ပိူၵ်ႇၶႅင်ၶႅင်ဢေႃႈ။ ပေႃးၼၼ် ဢၼ်မီးဢွင်ႇၶႅင်ၶႅင်တင်းသဵင်ႈၶႃႈၵႃႈ မိူၼ်ၼင်ႇတဝ်ႇၼႆႉ မိူၼ်ပႃၽႃၼႆႉ မိူၼ်ပႃပိူၵ်ႇၶႅင်ၶဝ်ၼႆႉၼႃႇ။ ၸွမ်းၼႆႉၶႃႈၼႃႇ ၵၢၼ်ၼၼ်ႉ ၶဝ်ထုၵ်ႇလီႁဵတ်း ပဵၼ် ထၢတ်ႈၶွင်ၵၼ်ၼႆႉ ပဵၼ်ထၢတ်ႈၾႆးၶႃႈ။ ဢေႃႈ ၸေးၸုင်ႇၶႃႈၼႆႉ ၸေးၸုင်ႇၶႅမ်ႉလႅပ်ႈယဝ်ႉၶႃႈ။ ၶွပ်ႈၶုၼ်းတႄႉတႄႉ ၶွပ်ႈၸႂ်တႄႉတႄႉၶႃႈ။ မီးၵမ်းထၢမ်ၼိုင်ႈၶႃႈ။ ဢေႃႈၶႃႈ လိူဝ်သေလႆႈထွမ်ႇလႆႈႁူႉဝႃႈ ႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းလႂ် ထုၵ်ႇလီႁဵတ်းၵိၼ်ၵၢၼ်သင်ၼႆၵေႃႈ လႆႈထွမ်ႇၵႂႃႇယဝ်ႉၶႃႈၼေႃႈ၊ လႆႈႁူႉယဝ်ႉၶႃႈ။ ၵမ်းၼႆႉ ႁဝ်းလိူဝ်သေၼႆႉၵေႃႈ ယွၼ်းထၢမ်ၸိူင်ႉၼႆယဝ်ႉၶႃႈ။ လိူဝ်သေၼႆႉ သတ်းမဵဝ်းၼိုင်ႈလႄႈမဵဝ်းၼိုင်ႈ မီးဢၵျၢင်ႉတၢင်းယၢမ်ႈ တီႈပႅၵ်ႇပိူင်ႈၵၼ်ၵႂႃႇ ၸွမ်းၶၢဝ်းယၢမ်း တီႈၶဝ်ၵိူတ်ႇၼၼ်ႉ မိူၼ်ၼင်ႇဝႃႈ သိူဝ်ၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ်၊ သိူဝ်ၵိူတ်ႇၵၢင်ၶိုၼ်းပဵၼ်ၸိူင်ႉႁိုဝ်၊ ဝူဝ်းၵိူတ်ႇၵၢင်ၶိုၼ်းပဵၼ်ၸိူင်ႉႁိုဝ်၊ ဝူဝ်းၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ်၊ ၼူၵိူတ်ႇၵၢင်ၶိုၼ်းပဵၼ်ၸိူင်ႉႁိုဝ်၊ ၼူၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ် ၸိူင်ႉၼႆၶႃႈ။ ယဝ်ႉၵေႃႈ ယင်းမီးထႅင်ႈ တူၺ်းၸွမ်းဢၶိင်ႇၶၢဝ်းယၢမ်းၵိူတ်ႇ တီႈတေႁဵတ်းႁႂ်ႈႁူႉဝႃႈ ၵူၼ်းၵေႃႉၼႆႉ ၵိူတ်ႇမႅၼ်ႈၶၢဝ်းယၢမ်းတူဝ်သတ်းသင် လႄႈ မီးဢၵျၢင်ႉတၢင်းယၢမ်ႈၸိူင်ႉႁိုဝ်။ ၼႂ်းၵမ်ႇၽႃႇၼႆႉ ၸိၼ်းသႄၶဝ်ၸႂ်ႉ ၼႂ်းၵမ်ႇၽႃႇၼႆႉ ပိူၼ်ႈမီး 24 ၸူဝ်ႈမူင်း၊ ၸိၼ်းသႄၶဝ်သမ်ႉမီး 12 ၸူဝ်ႈမူင်း ၸိူင်ႉၼႆၶႃႈ။ ႁဝ်းၶႃႈတေယွၼ်းထၢမ် ၶေႃႈထီႉ 1 ၵွၼ်ႇၶႃႈ။ လိူဝ်သေၼႆႉ သတ်းမဵဝ်းၼိုင်ႈလႄႈမဵဝ်းၼိုင်ႈ မီးဢၵျၢင်ႉတၢင်းယၢမ်ႈ တီႈပႅၵ်ႇပိူင်ႈၵၼ်ၵႂႃႇ ၸွမ်းၼင်ႇၶၢဝ်းယၢမ်းတီႈၵိူတ်ႇၼၼ်ႉ မိူၼ်ၼင်ႇဝႃႈ သိူဝ်ၵိူတ်ႇၵၢင်ဝၼ်း သိူဝ်ၵိူတ်ႇၵၢင်ၶိုၼ်း ပဵၼ်ၸိူင်ႉႁိုဝ်ၶႃႈ။ ဢူဝ်ႇၶေႇ ဢၼ်ၼႆႉ ႁဝ်းသိၼ်သႄၵေႃႈ တေမႃးဢွၵ်ႇတူဝ်ဢိတ်းၼိုင်ႈဝႃႈ တီႈတႄႉၼႆႉ ၶူးမိူင်းလီလၢတ်ႈၵေႃႈၸႂ်ႈ ဢၼ်ဝႃႈ 24 ၸူဝ်ႈမူင်းလႄႈ ပေႃးၶိုၼ်း သိၼ်သႄၶဝ်မီး 12 ၸူဝ်ႈမူင်းၼႆႉ ဢမ်ႇၸႂ်ႈၵေႃႈၶႃႈ။ ဢေႃႈၶႃႈ သိၼ်သႄၶဝ်မီး 24 ၸူဝ်ႈမူင်း။ ဢေႃႈၶႃႈ ၵူၺ်းၵႃႈ ၼႂ်း 24 ၸူဝ်ႈမူင်းၼႆႉ သိၼ်သႄၶဝ်သမ်ႉမီးဢဝ်မႃးပဵၼ် 12 ယၢမ်းၵူၺ်း။ ဢေႃႈ ဢၼ်ၼၼ်ႉပွင်ႇဝႃႈ ယၢမ်းၼိုင်ႈတေမီး 2 ၸူဝ်ႈမူင်း။ ဢေႃႈ ၼႂ်း ပေႃးယၢမ်း 12 ၸူဝ်ႈမူင်းၼႆႉသမ်ႉ 12 ၸူဝ်ႈမူင်း ၸႅၵ်ႇၽႄလႆႈပဵၼ် 12 တူဝ်သတ်း ၸပ်းၸပ်းတဵမ်တဵမ် ဢဝ်ၵမ်းလဵဝ်။ မႅၼ်ႈၵၼ်ပေႃးလီ။ ၼႃႇႁႃႉ ၵမ်းၼႆႉ ႁဝ်းတေမႃးလၢတ်ႈၶႃႈၼေႃႈ၊ ပေႃးၽႂ်ၶႂ်ႈႁူႉ ၸွႆႈသျႄးၼိုင်ႈၶႃႈ၊ သျႄးတၢင်ႇၵုင်ႇသေယၢင်ႇၶႃႈ။ သိၼ်သႄတေမႃးလၢတ်ႈဝႃႈ ၵူၼ်းဢၼ်ၵိူတ်ႇပီတူဝ်သတ်းသင် ပေႃးၵိူတ်ႇၵၢင်ဝၼ်းပဵၼ်ႁိုဝ်၊ ၵိူတ်ႇၵၢင်ၶိုၼ်းပဵၼ်ႁိုဝ် ၼႃႇႁႃႉ။ ယဝ်ႉၵေႃႈ တေမႃးလၢတ်ႈထႅင်ႈဝႃႈ ၵူၼ်းဢၼ်ၵိူတ်ႇၼႃႇလီ လၢႆမူင်း တေႃႇထိုင်လၢႆမူင်း ပေႃးၵိူတ်ႇၼႂ်းၶၢဝ်းယၢမ်းၼႆႉၼႆႉ ၶဝ်ပဵၼ်ႁိုဝ် ၼႃႇႁႃႉ၊ တေလႆႈႁႄႉၵေႃႉၶဝ်ၸပ်း တေလႆႈယူႇၸွမ်းၶဝ်မႅၼ်ႈ ၼႃႇႁႃႉ။ ပေႃးၽႂ်ၶႂ်ႈႁူႉ သျႄးၶႃႈ၊ ပေႃးသျႄးဢမ်ႇၼမ်ၵေႃႈ ဢမ်ႇလၢတ်ႈ ဢဝ်ဝႆႉလၢတ်ႈမိူဝ်ႈၽုၵ်ႈ။ သျႄးၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဢမ်ႇၶႂ်ႈႁူႉၵေႃႈ ယႃႇပေသျႄး၊ ပေႃးၶႂ်ႈႁူႉ ပေႃးၶႂ်ႈထွမ်ႇ ပေႃးၶႂ်ႈငိၼ်းၵေႃႈ သျႄးၶႃႈ။ ဢဝ်ၵူၼ်းတူၺ်းၼမ်ၼၼ်ႉဢိတ်းၼိုင်ႈ၊ ပေႃးၵူၼ်းတူၺ်းၼမ်ၼၼ်ႉ သိၼ်သႄတေလၢတ်ႈၶႃႈ ၼႃႇႁႃႉ။ ၼႃႇႁႃႉ တေလၢတ်ႈ 12 တူဝ်သတ်း ဢၼ်ၵိူတ်ႇၵၢင်ဝၼ်းၼႆႉ မၼ်းပဵၼ်ႁိုဝ်၊ ၵိူတ်ႇၵၢင်ၶိုၼ်းၼႆႉ မၼ်းပဵၼ်ႁိုဝ်။ ဢမ်ႇၼၼ်ၵေႃႈ ဢၼ်ၶဝ်ၵိူတ်ႇၼႆႉ ၸႃႉဢၼ်ၵိူတ်ႇၼႃႇလီ 12 မူင်းၵၢင်ၶိုၼ်းပဵၼ်ႁိုဝ်၊ ၵိူတ်ႇၼႃႇလီ 12 မူင်းၵၢင်ဝၼ်းပဵၼ်ႁိုဝ်။ ဢမ်ႇၼၼ်ၵေႃႈ ၸႃႉဢၼ်ၶဝ်ၵိူတ်ႇၼႃႇလီ ၶိင်ႇလၢႆမူင်းလၢႆမူင်းပဵၼ်ႁိုဝ် ၸိူင်ႉၼႆ။ ပေႃးသင်ၶႂ်ႈႁူႉၸိူင်ႉၼႆၼႆႉ သျႄးၶႃႈ။ ပေႃးဢမ်ႇသျႄးၵေႃႈ ဢမ်ႇမႆႈဢႃႈ ဢမ်ႇလိူတ်ႇလွၼ်ႉၼင်ႇၶႃႈ ဢမ်ႇလၢတ်ႈၶႃႈ။ ၼႃႇ ၵေႃႈမီးသတ်းၼႆႉ ၼိုင်ႈမဵဝ်းလႄႈ ၼိုင်ႈမဵဝ်းၼႆႉ ဢၵျၢင်ႉ ဢေႃႈၶႃႈ ၶဝ်ၼႆႉတေဢမ်ႇမိူၼ်ၵၼ်၊ မၼ်းတေပႅၵ်ႇပိူင်ႈၵၼ်ၵႂႃႇ ဢေႃႈၶႃႈ ၸွမ်းၶၢဝ်းယၢမ်းဢၼ်ၶိင်ႇၶဝ်ၵိူတ်ႇၼၼ်ႉ ဢေႃႈၶႃႈ မိူၼ်ၼင်ႇဝႃႈ သိူဝ် ၵူၼ်းၽူႈလႂ်ဢၼ်ၵိူတ်ႇပီသိူဝ် ဢၼ်ၵိူတ်ႇမႅၼ်ႈၵၢင်ဝၼ်းၼႃႇ ၶႃႈ ၵူၼ်းၵိူတ်ႇပီသိူဝ်ၵၢင်ဝၼ်းၼႆႉ တေႁဵတ်းသင်ၵေႃႈထိူင်း။ ဢေႃႈၶႃႈ တူၺ်းသိူဝ်လႄႈ သိူဝ်ၼႆႉ ပေႃးၵၢင်ဝၼ်းၼႆႉ ၶဝ်တေထိူင်း ဢေႃႈ ၶဝ်တေမီးၸႂ်ၶႂ်ႈယၢင်ႇဢႃႈ ၼႃႇ။ ၵူၺ်းၵႃႈ ပေႃးသိူဝ်ဢၼ်ၵိူတ်ႇၵၢင်ၶိုၼ်းသမ်ႉၸႂ်ႈ၊ ပေႃးသိူဝ်ဢၼ်ၵိူတ်ႇၵၢင်ၶိုၼ်းၼႆႉသမ်ႉ မိူၼ်ၸိူင်ႉဝႃႈ လူဝ်ႇႁူလႅတ်း တႃလႅတ်း ၼႃႇ ၵွပ်ႈပိူဝ်ႈသင်ၼႆ ပဵၼ်ၶိင်ႇယၢမ်းမႃး ၶဝ်တေဢွၵ်ႇႁႃၵိၼ်ၵၼ်ၼႃႇ။ ဢေႃႈၶႃႈ ၶဝ်လူဝ်ႇႁူလႅတ်းတႃလႅတ်း ပိူဝ်ႈတီႈတေဢွၵ်ႇႁႃၵိၼ်ၼႃႇ ထိုင်ၶိင်ႇယဝ်ႉလူး။ ၵၢင်ဝၼ်းၼႆႉ ၶဝ်လူဝ်ႇဢဝ်ႁႅင်းဝႆႉ။ ၵွပ်ႈၼၼ် သိူဝ်ဢၼ်ၵိူတ်ႇၵၢင်ဝၼ်း ၵေႃႉလႂ်ပဵၼ်သိူဝ်ဢၼ်ၵိူတ်ႇၵၢင်ဝၼ်းၼႆႉ မၼ်းၵေႃႈတေထိူင်း ႁဵတ်းသင်ၵေႃႈထိူင်း။ ပေႃးသိူဝ်ဢၼ်ၵိူတ်ႇၵၢင်ၶိုၼ်းၼႆႉ ႁဵတ်းသင်ၵေႃႈ တေၶၼ်ၶၼ်ဝႆးဝႆး တေႁူလႅတ်းတႃလႅတ်း ပဵၼ်ၵူၼ်းလႅတ်းမၼ်းၵႃႈ။ ၵိူတ်ႇပီသိူဝ်မိူၼ်ၵၼ်။ ၵူၺ်းၵႃႈ ပေႃးၵိူတ်ႇၵၢင်ဝၼ်းသမ်ႉ ၶႂ်ႈထိူင်းဝႆႉ ၶႂ်ႈသိူဝ်ႈသိူဝ်ႈသႃႇသႃႇဝႆႉ။ ၵူၺ်း ပေႃးၵိူတ်ႇၵၢင်ဝၼ်းၼႆႉ ၶႂ်ႈသိူဝ်ႈသိူဝ်ႈသႃႇသႃႇဝႆႉ ၶႂ်ႈဢႃႈဝႆႉၼိုင်ႈ ၶႂ်ႈမိူၼ် ဢႃႈဝႆႉၼိုင်ႈ။ ၵူၺ်းၵႃႈ ပေႃးၵိူတ်ႇၵၢင်ၶိုၼ်း လႅတ်းၵႄႈ ၼႆႉ ၶူးမိူင်းလီ ပီသိူဝ်မိူၼ်ၵၼ်ၼႆႉ။ ၵူၺ်းၵႃႈ ပိူင်ႈၵၼ်တီႈၵိူတ်ႇၵၢင်ဝၼ်းလႄႈ ၵၢင်ၶိုၼ်းၵေႃႈ ဢၼ် ဢၵျၢမ်ႇ ပိူၼ်ႈႁွင်ႉဝႃႈ ဢၵျၢင်ႉတၢင်းယၢမ်ႈ ဢၵျၢင်ႉတၢင်းယၢမ်ႈၶဝ်ၵေႃႈ ပေႃးပိူင်ႈၵၼ်ၼႆႉ ၼႃႇ။ ၵမ်းၼႆႉ တူၺ်းယၢင်ႇလႂ်ထႅင်ႈ တူၺ်းမိူၼ်ၼင်ႇဝူဝ်းၵႃႈ ဝူဝ်းၼႆႉ ပေႃးၵိူတ်ႇၵၢင်ၶိုၼ်းၼႆၼႆႉ ၶဝ်တေဢမ်ႇပေႃးမီးတၢင်းၶတ်းၸႂ်သင်ၶႃႈ။ ၵူၼ်းဢၼ်ၵိူတ်ႇပီဝူဝ်းၵၢင်ၶိုၼ်းၼႆႉၼႃႇ ဢေႃႈၶႃႈ ၶဝ်တေယူႇယင်းၵွႆး ၶဝ်ဢမ်ႇပေႃးမီးတၢင်းၶတ်းၸႂ်သင် ၶဝ်ဢမ်ႇပေႃး တိုဝ်ႉတၢင်းၶဝ် တီႈယိူင်းမၢႆၶဝ်ဢမ်ႇပေႃးမီး မီးယိူင်းမၢႆၼႆၵေႃႈ ႁွင်ႉလႆႈၶႃႈ။ ၵူၺ်းၵႃႈ ပေႃးပဵၼ်ဝူဝ်းဢၼ်ၵိူတ်ႇၵၢင်ဝၼ်းၶႃႈလူး ၵေႃႈတေပဵၼ်ထႅင်ႈမဵဝ်းၶႃႈ။ ၵမ်းၼႆႉ မႃးတူၺ်းၼူ မိူၼ်ၼင်ႇၼူဢၼ်ၵိူတ်ႇၵၢင်ၶိုၼ်းၼၼ်ႉၵေႃႈ တေပၢႆးလွင်ႈလွၵ်းလၢႆး ဢၼ်ႁႃၵိၼ်ၶဝ် ႁႃၵိၼ်ႁႃယမ်ႉၶဝ်ၼၼ်ႉ ပၢႆးမၢၵ်ႈမီးၶဝ်ၼၼ်ႉ ၶဝ်တေၶတ်းၸႂ်ၶႃႈ။ ၼႆႉ ၶဝ်တေလႆႈၵိၼ် မီးၵိၼ် မၢၵ်ႈမီးလီပဵၼ်ၼႃႇ ၶဝ်တေၶတ်းၸႂ်ၶဝ်ၼႃႇ။ ၵမ်းၼႆႉ ႁဝ်းတေမႃးတူၺ်း ၶူးမိူင်းလီႁဝ်းထၢမ်ဢဝ် မိူၼ်ၸိူင်ႉဝႃႈ ၼူၵၢင်ဝၼ်းပဵၼ်ၸိူင်ႉႁိုဝ် ၼူၵၢင်ၶိုၼ်းၸိူင်ႉႁိုဝ် ၶူးမိူင်းလီထၢမ်မႃးၶႃႈၼေႃႈ။ ဢေႃႈၶႃႈ သျႄးယဝ်ႉၶႃႈ သျႄးယဝ်ႉၶႃႈ ၼႆႉ သျႄးၶိုၼ်ႈမႃးၶႃႈ။ ၶူးမိူင်းလီ တီႈတႄႉၼႆႉ ႁဝ်းသိၼ်သႄၼႆႉ ဢွၼ်တၢင်းဝူၼ်ႉဝႆႉဝႃႈ ၵူဝ်ပေႃႈမႄႈပီႈၼွင်ႉၶဝ် ဢမ်ႇႁူႉၸၵ်းတူဝ်သတ်းဝႃႈ ႁဝ်းၵိူတ်ႇတူဝ်ပီတူဝ်သတ်းသင်ၼႆ သိၼ်သႄႁဝ်းၵေႃႈ ပိုတ်ႇႁူဝ်ၶေႃႈထၢမ်ဝႃႈ ၽႂ်ၶႂ်ႈႁူႉ ထၢမ်ၶဝ်ႈမႃး မွၵ်ႇဢႃႇယုၵေႃႈလႆႈ မွၵ်ႇပီၵေႃႈလႆႈ။ ၵူၺ်းၵႃႈ ပေႃႈမႄႈပီႈၼွင်ႉ ထၢမ်ၶဝ်ႈမႃးသမ်ႉ မီးလွၼ်ႉၸၢႆးၵေႃႉၼႃႇ ၶဝ်ႈမႃးလၢတ်ႈဝႃႈ ပေႃးၽႂ်ၶႂ်ႈႁူႉ မႃးထၢမ်ႁဝ်းၵေႃႈလႆႈ ႁဝ်းၵေႃႈမီးသႃႇဢူင်း ၼႆဝႃႈ။ ပေႃးၼၼ်ၵေႃႈ ၵႂႃႇထၢမ်ၵေႃႉၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးထွမ်ႇသိၼ်သႄၵေႃႈလႆႈ။ သိၼ်သႄတေဢမ်ႇတွပ်ႇဝႃႈ ဢၼ်လႂ်တီႈပိူၼ်ႈလႃႇသိၼ်သႄမႃး သိၼ်သႄတေဢမ်ႇတွပ်ႇ တေဢမ်ႇႁဵတ်းလွင်ႈၼၼ်ႉၼႃႇႁႃႉ။ ၶဝ်လၢတ်ႈမႃးဝႃႈ သိၼ်သႄႇတွပ်ႇပီၵိူတ်ႇၼႆႉ ၽႂ်ၵေႃႈႁူႉဢႃႈ ၼႆဝႃႈ။ ပေႃးႁူႉၵေႃႈ သိၼ်သႄႇၵေႃႈဢမ်ႇတွပ်ႇဢႃႈ လွင်ႈၼႆႉၼႃႇ။ ယဝ်ႉမီးပီႈၼွင်ႉထၢမ်မႃး ၶဝ်ႈမႃးထႅင်ႈ ပေႃးမၢႆ ပီႈၼွင်ႉၶဝ်ဝႃႈ ၶဝ်ႈမႃးထႅင်ႈ လွင်ႈၵႂၢမ်းတႆးဢမ်ႇပီႇ ဢၼ်ၼၼ်ႉတႄႉ သိၼ်သႄႇလၢတ်ႈၸိူင်ႉၼႆ သိၼ်သႄႇပဵၼ်ၵူၼ်းၸိူင်ႉၼႆ ၽႂ်ထွမ်ႇႁူႉၵေႃႈႁူႉ ဢမ်ႇႁူႉၵေႃႈယဝ်ႉၼႃႇ။ ၵူၺ်းၵႃႈ သိၼ်သႄႇၵေႃႈလၢတ်ႈၸိူင်ႉၼႆ တင်းတႆးႁဝ်းတင်းၼႆႉတႄႉ လၢတ်ႈၸိူင်ႉၼႆၼႃႇ။ ဢဝ်လႃႈ ၶူးမႃးလီ ထၢမ်ၵႂၢမ်းထၢမ်လႄႈၶႃႈ ဢဝ် 12 တူဝ်သတ်း။ ဢဝ်ၶႃႈ။ ထၢမ်တူဝ်သတ်း တူဝ်ထီႉၼိုင်ႈၶႃႈ။ တူဝ်ထီႉၼိုင်ႈ ၼူၶႃႈ၊ ၵူၼ်းၵိူတ်ႇပီၼူၶႃႈ၊ ပဵၼ်ၸိူင်ႉႁိုဝ်ၶႃႈ သိၼ်သႄႇၶႃႈ။ ဢေႃႈ တီႈတႄႉၼႆႉ ပီၵိူတ်ႇ ၵူၼ်းၵိူတ်ႇပီတူဝ်သတ်းႁင် ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉၼႆ ႁဝ်းသိၼ်သႄႇလႆႈလၢတ်ႈဝႆႉယဝ်ႉ။ ဢေႃႈၶႃႈ။ ယဝ်ႉၵေႃႈ ဢၼ်သိၼ်သႄႇပႆႇလႆႈလၢတ်ႈတူဝ်ၼႆႉ မီးၵၢင်ဝၼ်းလႄႈၵၢင်ၶိုၼ်းၶႃႈ။ ဢေႃႈ။ ပေႃးၼၼ်ၼႆ လူဝ်ႇထၢမ်ၵႂၢမ်းထၢမ်။ တူဝ်သတ်း ၼူဢၼ်ၵိူတ်ႇၵၢင်ဝၼ်း ပဵၼ်ၸိူင်ႉႁိုဝ်၊ ၼူဢၼ်ၵိူတ်ႇၵၢင်ၶိုၼ်း ၸၢင်ႈပဵၼ်ၸိူင်ႉႁိုဝ်ၶႃႈ။ ဢေႃႈ ၶူးမႃးလီၶဝ်ထၢမ်မႃးၵမ်းၶေႃႈၵေႃႈလႆႈ မိူၼ်ၸိူင်ႉဝႃႈ ၼူၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ် ပေႃးလၢတ်ႈယဝ်ႉၼႆ ၶူးမႃးလီၶဝ်ထၢမ် ၼူၵိူတ်ႇၵၢင်ၶိုၼ်းၸိူင်ႉႁိုဝ်ၼႆၵေႃႈလႆႈ။ ဢေႃႈၶႃႈ။ မၼ်းတေလႆႈ ပေႃႈမႄႈပီႈၼွင်ႉတေလႆႈထွမ်ႇမႃးၵေႃႈ တေလႆႈပွင်ႇၸႂ်။ ဢေႃႈ ႁဝ်းၶႃႈယွၼ်းထၢမ် ၼူဢၼ်ၵိူတ်ႇၵၢင်ဝၼ်းပဵၼ်ၸိူင်ႉႁိုဝ်ၽွင်ႈၶႃႈ။ ဢဝ် ပေႃးဝႃႈႁဝ်းၼူၼႆႉ ၶဝ်တေဢမ်ႇပွင်ႇၸႂ်ယူႇ ၵမ်းဝႃႈၼူၸုတ်ႉၸုတ်ႉ ဢၼ်ယူႇၸွမ်းၸွမ်း ႁဝ်းတေဝႃႈ ၵူၼ်းဢၼ်ၵိူတ်ႇတူဝ်သတ်း ၵူၼ်းၵိူတ်ႇပီၼူၼေႃႈ။ ၵူၼ်းၵိူတ်ႇပီၼူ ဢၼ်ၼႆႉၼႃႇ။ ၵူၼ်းၵိူတ်ႇပီၼူ။ ဢူဝ်ႇၶေႇ။ ၵူၼ်းဢၼ်ၵိူတ်ႇပီၼူၼၼ်ႉ ပေႃးၵိူတ်ႇၺႃးၵၢင်ဝၼ်းၼႆႉ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီၼူ ဢၼ်ၵိူတ်ႇပီၼူၵၢင်ဝၼ်းၼႆႉ တေပဵၼ်ၵူၼ်းတီႈ ပိူၼ်ႈႁွင်ႉဝႃႈ လႅၵ်ႈလၢႆႈလႅၵ်ႈပိၼ်ႇ တူဝ်ၶဝ်ၼၼ်ႉ တေဝႃႈၸိူင်ႉႁိုဝ်လီ ပိူၼ်ႈႁွင်ႉဝႃႈ ပပ်ႉတူဝ်ၵဵင်ႇဢႃႈ။ ဢေႃႈ လႅၵ်ႈလၢႆႈၸွမ်းငဝ်းလၢႆးလႆႈၵူႈ ဢေႃႈ ဢူဝ်ႇၶေႇ။ ၵူၼ်းၼူဢၼ်ၵိူတ်ႇၵၢင်ဝၼ်းၼႆႉ တေပဵၼ်ၵူၼ်းတီႈလႅၵ်ႈလၢႆႈၸွမ်းငဝ်းလၢႆးလႆႈၵူႈၶိင်ႇ ၵူႈၶိင်ႇ ၵူႈၶိင်ႇ ၵူႈတီႈၵူႈလွင်ႈၼႃႇ ၵူႈတီႈၵူႈလွင်ႈၼႃႇႁႃႉ။ ယူႇၸွမ်းၵူၼ်းၸိူဝ်းပဵၼ်ၵူၼ်းၸိူဝ်းၼၼ်ႉ ဢေႃႈၶႃႈ ၼႃႇႁႃႉ။ ယဝ်ႉၵေႃႈ ပဵၼ်ၵူၼ်းတီႈမီးၺၢၼ်ႇလႅတ်းၽၢႆလီ ႁူႉဝႃႈ မိူၼ်ၸိူင်ႉဝႃႈ ႁဝ်းၵႂႃႇၺႃး မိူၼ်ၸိူင်ႉ တီႈပိူၼ်ႈႁႄႉပဵၼ်လၢၼ်ႇတမ်းရူတ်ႇ ၶဝ်တေၸၢင်ႈႁူဝ်မဝ်း ႁဵတ်းၵႅင်ႈလပ်းႁႃႉ ဢမ်ႇၼၼ်ၵေႃႈ ႁဵတ်းၵႅင်ႈဢူဝ်ႈဢူဝ်ႈႁၢၵ်ႈႁၢၵ်ႈ ႁဵတ်းၸိူင်ႉၼင်ႇႁိုဝ် တူဝ်ၶဝ်တေပူၼ်ႉၽေးတူဝ်ၼၼ်ႉၵႂႃႇလႆႈ။ ပိူၼ်ႈႁွင်ႉဝႃႈ ၵႄႈၶႆ လွၵ်းလၢႆးတၢင်းၼႃႈလႆႈလီ။ ဢေႃႈၶႃႈ။ ပေႃးလႆႈဝူၼ်ႉဝႆႉၼႃႇ တူဝ်ထူပ်းၵႄႈလႆႈၵမ်းလဵဝ် ၵႃႈၼၼ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းၵိူတ်ႇပီၼူၵၢင်ဝၼ်းၶႃႈ။ ၶဝ်မီးဝႆႉၽိပ်ႉလီ မီးဝႆႉၽိပ်ႉလီ မီးၺၢၼ်ႇလႅတ်းလီ ၺၢၼ်ႇလႅတ်း။ ယဝ်ႉၵေႃႈ ပဵၼ်ၵူၼ်းၵိူတ်ႇပီၼူ ဢၼ်ပဵၼ်ၵၢင်ဝၼ်းၼႆႉၼႃႇ ဢေႃႈၶႃႈ တေပဵၼ်ၵူၼ်းတီႈႁႃၵိၼ်ၵဵင်ႇၶႃႈ။ ဢေႃႈ။ ႁႃၵိၼ်ၼႆႉ ၼမ်ႉၵတ်ႉၶႅၼ်ႇၶဝ်မီးၶႃႈ လွင်ႈႁႃၵိၼ်ၼႆႉ ဢေႃႈၶႃႈ ၼႃႇႁႃႉ။ ယဝ်ႉၵေႃႈ ၶဝ်ဝူၼ်ႉထၢင်ႇၼႆႉၼႃႇ ၶဝ်ဢမ်ႇပေႃးမီးဢၼ်ပိူင် ၶဝ်ဢမ်ႇပေႃးမီးပၵ်းပိူင်ဝႃႈ ၼိုင်ႈလူၺ်ႈႁိုဝ် သွင်လူၺ်ႈႁိုဝ် သၢမ်လူၺ်ႈႁိုဝ် သီႇလူၺ်ႈႁိုဝ် ဢမ်ႇမီး။ မၼ်းမိူၼ်ၼင်ႇ သီၸိၼ်ႉၽိင်လၢတ်ႈဝႆႉဝႃႈ မႅဝ်းၼႆႉ သီလမ်ၵေႃႈယဝ်ႉ သီၶၢဝ်ၵေႃႈယဝ်ႉ ဢမ်ႇသမ်ၶၼ်း။ ဢေႃႈၶႃႈ။ သမ်ၶၼ်းမၼ်းလူဝ်ႇငႅပ်ႉၼူလႆႈၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ မဵဝ်းၼၼ်ႉၼႃႇ။ ဢေႃႈၶႃႈ။ ၵူၼ်းဢၼ်ၵိူတ်ႇပီၼူၵၢင်ဝၼ်းၼႆႉၶႃႈၼႃႇ ဢေႃႈၶႃႈ ၶဝ်ဢမ်ႇသမ်ၶၼ်းဝႃႈ ပၵ်းပိူင်လူဝ်ႇမီး ၼိုင်ႈ သွင် သၢမ် ၸိူဝ်းသမ်ၶၼ်းၼႆႉ ပေႃးၶဝ်ၶႂ်ႈလႆႈဢၼ်ၼႆႉ ႁဵတ်းၸိူင်ႉႁိုဝ်တေလႆႈ ၶဝ်ႁဵတ်းႁိုဝ်လႆႈ တၢၼ်ႇတေႁႅမ်ဢႃႈ တၢၼ်ႇတေလၵ်ႉဢႃႈ တၢၼ်ႇတေ ႁဝ်းဢမ်ႇဝႃႈၶဝ်ၵူၼ်းဢမ်ႇလီတႄႉ ဢမ်ႇၸႂ်ႈ ၵူၺ်းၵႃႈဝႃႈ ၶဝ်ဢမ်ႇသူၼ်ဝႃႈ ပၵ်းပိူင်တေမီးၸိူဝ်း ၶဝ်လူဝ်ႇလႆႈ ၶဝ်တိုၼ်းလူဝ်ႇလႆႈၵေႃႈ ၶဝ်ႁူႉဝႃႈ ၶဝ်လူဝ်ႇလႆႈ ၶဝ်လူဝ်ႇလႆႈၼၼ်ႉၼႃႇ။ ပွင်ႇၸႂ်ၼေႃႈ။ ပွင်ႇၸႂ်။ ဢၼ်ၼႆႉၶႃႈ ဢၼ်ၼႆႉ ပီၼူၵၢင်ဝၼ်း။ ၵမ်းၼႆႉ ပေႃးဢၼ်ပဵၼ်ပီၼူၵၢင် ၶူးမၼ်းလီထၢမ်ၶႃႈလႄႈ။ ဢေႃႈၶႃႈ ပေႃးဝႃႈ ၵၢင်ၶိုၼ်းသမ်ႉပဵၼ်ၸိူင်ႉႁိုဝ်ၶႃႈ၊ ပေႃးဝႃႈပီၼူဢၼ်ၵိူတ်ႇၺႃးၵၢင်ၶိုၼ်းၶႃႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းၵိူတ်ႇပီၼူဢၼ်ပဵၼ်ၵၢင်ၶိုၼ်းၶႃႈၼႃႇ။ ဢေႃႈၶႃႈ။ ၵူၼ်းၵိူတ်ႇပီၼူၵၢင်ၶိုၼ်းၼႆႉ တေပဵၼ်ၵူၼ်းမီးတီႈမီးတၢင်းယုမ်ႇယမ်ၼႂ်းၼမ်ႉၵတ်ႉတူဝ်ၸဝ်ႈၵဝ်ႇ။ ဢေႃႈၶႃႈ။ ၼႃႇ ၵဝ်ယုမ်ႇတူဝ်ၵဝ်ႇ။ ဢေႃႈၶႃႈ။ ႁဵတ်းၸိူင်ႉၼႆၶႃႈ ပဵၼ်ယုမ်ႇယမ်ၼႂ်းၼမ်ႉၵတ်ႉတူဝ်ၸဝ်ႈၵဝ်ႇ ႁဵမ်ၵႃႈ ပဵၼ်ၵူၼ်းတီႈယွႆႈယွႆႈယႅမ်ႉယႅမ်ႉ။ ၵမ်းဝႃႈ ယွႆႈယွႆႈယႅမ်ႉယႅမ်ႉ ဝႃႈၼႆၼႆႉ တေႁဵတ်းၵၢၼ်ၼိုင်ႈမဵဝ်းၼႆႉ ၶဝ်တေမႃးဝူၼ်ႉမႃးသွၼ်ၵၼ်ဝႃႈ တႄႇဢလၢင်းၵႃႈႁိုဝ် ၼမ်ႉမႅၼ်ႈၵႃႈႁိုဝ် ၼမ်ႉမၼ်းၵႃးသဵင်ၵႃႈႁိုဝ် ၶၢဝ်းယၢမ်းသုမ်းၵႃႈႁိုဝ် ၵႃႈဢၼ်လုၵ်ႈၼွင်ႉတပႄးသဵင်ၵႃႈ ၶဝ်တေမႃးသွၼ်သဵင်မူတ်းဢႃႈ ပဵၼ်ၵူၼ်းတီႈ ယွႆႈယွႆႈယႅမ်ႉယႅမ်ႉ ဢိတ်းၼိုင်ႈ ၼႃႇႁႃႉ။ ၵူၺ်းၵႃႈ ယုမ်ႇယမ်ၼႂ်းၼမ်ႉၵတ်ႉတူဝ်ၸဝ်ႈၵဝ်ႇၵေႃႈၸႂ်ႈယူႇၼႃႇ။ ဢေႃႈၶႃႈ။ ယွႆႈယွႆႈယႅမ်ႉယႅမ်ႉၵေႃႈၸႂ်ႈယူႇၼႃႇ။ ဢေႃႈ။ ၵူၺ်းၵႃႈ ဢၼ်ၶဝ်ယုပ်ႈယွမ်းၼၼ်ႉ ၶဝ်ယုပ်ႈယွမ်းလွင်ႈၵၢၼ်ပဵၼ်ၽူႈဢွၼ်ႁူဝ်ဢေႃႈ။ ဢေႃႈ။ ၶဝ်တေဢွၼ်ႁူဝ်ပိူၼ်ႈဢမ်ႇလႆႈၶႃႈ။ ဢေႃႈ။ ၶဝ်တေဢမ်ႇမီး ၼႂ်းလိူတ်ႈၶဝ်ၼၼ်ႉ တေဢမ်ႇမီးၵႂၢမ်းပဵၼ်ၽူႈဢွၼ်ႁူဝ်။ ဢေႃႈ။ ပေႃးဝႃႈ ပိူၼ်ႈတူၺ်းၶဝ်ၼႆႉ ၵတ်ႉၼႃႇ ၶႅၼ်ႇၼႃႇ ၵႄႈၼႃႇ ၵူၺ်းၵႃႈ ၵႄႈမိူဝ်ႈယူႇၸွမ်းပိူၼ်ႈ ၵႄႈၼႂ်းၼမ်ႉလၢတ်ႈ ၵႄႈၼႂ်းၵၢၼ်ႁဵတ်းၸွမ်းပိူၼ်ႈ။ ဢေႃႈ။ ၵူၺ်းၵႃႈ ပေႃးၶဝ်ဢွၵ်ႇမႃးတင်ႈတူဝ်ႁႂ်ႈၶဝ်ပဵၼ်ၽူႈဢွၼ်ႁူဝ်ပိူၼ်ႈၼႆၼႆႉ ၶဝ်ဢမ်ႇပဵၼ်ၶႃႈ။ ဢေႃႈ။ ၵႄႈၸွမ်းပိူၼ်ႈ ၵူၺ်းၵႃႈ ယူႇၵေႃႉလဵဝ် ပၵ်းမၼ်ႈၵေႃႉလဵဝ်ၼႆၼႆႉ ဢမ်ႇပဵၼ်ၶႃႈ။ ဢေႃႈ။ ၶဝ်ၸွမ်းၼႆႉ ယုပ်ႈယွမ်းလွင်ႈၼႆႉၶႃႈ။ ဢေႃႈ။ ဢၼ်ၼႆႉၶႃႈ ၵူၼ်းဢၼ်ၵိူတ်ႇပီၼူၵၢင်ၶိုၼ်းၶႃႈ။ ဢေႃႈၶႃႈ။ ပေႃးၶႂ်ႈပေႃႈမႄႈပီႈၼွင်ႉႁဝ်းႁူႉဝႃႈ ၽႂ်ၵိူတ်ႇပီသင် ၼႂ်း 12 ပီ တူဝ်သတ်းဢၼ်ၵိူတ်ႇၼႆႉၼႆ သျႄးပၼ်ႁႂ်ႈပီႈၼွင်ႉႁူႉၶႃႈၼေႃႈ။ ဢၢႆႈၸၢႆးဢီႇၼၢင်း မႂ်းၵမ်းလဵဝ်ၼႃႇ ဢၼ်ၵိူတ်ႇပဵၼ်ပီၼူၵၢင်ဝၼ်းၼႆႉ လၢၼ်ၼၢင်းၵမ်းလဵဝ်ၼႃႇ ဢၼ်ၵိူတ်ႇပဵၼ်ပီၼူၵၢင်ၶိုၼ်းၼႆႉၼႆ ႁႂ်ႈၶဝ်ပေႃးႁူႉၶႃႈၼႃႇ။ တႃႇလဵဝ်ၼႆႉ ၵႂႃႇပဵၼ်တူဝ်ပီထူၼ်ႈသွင်ၶႃႈ ပီဝူဝ်းၶႃႈ။ ၵမ်းၼႆႉ ယင်းၶၢင်ႉထႅင်ႈ 11 တူဝ်သတ်းၶႃႈၼေႃႈ။ ယင်းသျႄးတၼ်းၶႃႈ ႁႂ်ႈပေႃႈမႄႈပီႈၼွင်ႉႁဝ်းမႃးထွမ်ႇငိၼ်း ယင်းသျႄးတၼ်းၶႃႈၼေႃႈ။ သျႄးႁႂ်ႈပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်း ႁႂ်ႈၶဝ်မႃးထွမ်ႇငိၼ်းဝႃႈ ႁဝ်းၼႆႉၵိူတ်ႇပဵၼ်ပီၼူ ႁဝ်းၵိူတ်ႇပဵၼ်ပီၼူၵၢင်ဝၼ်း ႁဝ်းပဵၼ်ၸိူင်ႉႁိုဝ် မႃးထွမ်ႇတူၺ်း ၸႂ်ႈဢမ်ႇၸႂ်ႈၼေႃႈ။ ႁဝ်းၵိူတ်ႇပဵၼ်ပီၼူၵၢင်ၶိုၼ်း မႃးထွမ်ႇတူၺ်း တၢင်းယုပ်ႈယွမ်းႁဝ်းမီးသင်ၼႃႇ ဢၼ်ၸႂ်ႈဢမ်ႇၸႂ်ႈ။ ႁဝ်းၵိူတ်ႇပဵၼ်ပီဝူဝ်း ပီဝူဝ်းၵၢင်ၶိုၼ်း ႁဝ်းၵိူတ်ႇပဵၼ်ပီဝူဝ်းၵၢင်ဝၼ်း မၼ်းၸႂ်ႈဢမ်ႇၸႂ်ႈ မႃးထွမ်ႇတူၺ်း။ ႁဝ်းၵိူတ်ႇပဵၼ်ပီသိူဝ် ၵိူတ်ႇပဵၼ်ပီသိူဝ်ၵၢင်ၶိုၼ်းၼႃႇ ၵိူတ်ႇပဵၼ်ပီသိူဝ်ၵၢင်ဝၼ်းၼႃႇ ႁဝ်းမႃးထွမ်ႇတူၺ်း ၸႂ်ႈဢမ်ႇၸႂ်ႈၼႃႇ။ ႁဝ်းၵိူတ်ႇပီပၢင်တၢႆး ပီသိူဝ်ၼႆႉပဵၼ်ပီသၢင်ႇသီႈၼႆၵေႃႈဝႃႈၶႃႈၼေႃႈ ပီသၢင်ႇသီႈၼႃႇ မၢင်ၵေႃႉၵေႃႈၶဵၼ်မႃးပီသၢင်ႇသီႈ လႆႈမိူၼ်ၵၼ်ၶႃႈ။ သိူဝ်လႄႈသၢင်ႇသီႈၼႆႉ ၶဝ်မီးၸိူဝ်ႉၽၼ်းမႃးမိူၼ်ၵၼ် ၵူၺ်းၵႃႈမၼ်းယႅၵ်ႈပိူင်ႈၵၼ်တီႈၶူၼ်ၼမ်လႄႈၶူၼ်ၵေႇၵူၺ်းၶႃႈ။ ဢေႃႈၶႃႈ။ ၵမ်းၼႆႉ သိူဝ်မႅဝ်းတူဝ်ၼႆႉ မၼ်းပဵၼ်သၢႆၽၼ်းလဵဝ်ၵၼ်ၶႃႈ။ သိူဝ်မႅဝ်းသိင်တူဝ်ၼႆႉ ၵမ်းၼႆႉ ပေႃးမႃးၵိူတ်ႇပီပၢင်တၢႆး ပီပၢင်တၢႆးၼႆႉ ၸၢင်ႈၵိူတ်ႇၵၢင်ဝၼ်း ႁဝ်းၵိူတ်ႇပီပၢင်တၢႆးၵၢင်ဝၼ်း ၵိူတ်ႇပီပၢင်တၢႆးၵၢင်ၶိုၼ်း ပဵၼ်ၸိူင်ႉႁိုဝ်ၼႆ ပေႃးၶႂ်ႈႁူႉ ထွမ်ႇတူၺ်းၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၵူၼ်းဢၼ်ၵိူတ်ႇပီငိူၵ်ႈ ဢမ်ႇၼၼ်ၵေႃႈ ပီၼၵႃးၼႆႉ ၵိူတ်ႇပဵၼ်ပီၵၢင်ဝၼ်းၼႃႇ ၵိူတ်ႇပဵၼ်ပီၵၢင်ၶိုၼ်း ပေႃးၵိူတ်ႇပီသင်ၵေႃႈ ၶဵၼ်ၶဝ်ႈမႃးၶႃႈၼေႃႈ။ ပေႃးၵိူတ်ႇပီသင် ၶဵၼ်ၶဝ်ႈမႃးၶႃႈ။ ၶဵၼ်ၶဝ်ႈမႃး ႁဝ်းၵိူတ်ႇပီသင်ၼႆၼေႃႈ။ ယဝ်ႉၵေႃႈ ၶဵၼ် ပေႃးၶႂ်ႈႁႂ်ႈၶႅမ်ႉတႄႉ ၶဵၼ်ၶဝ်ႈမႃးဝႃႈ ၵိူတ်ႇပီသိူဝ်ၵၢင်ဝၼ်း ၵိူတ်ႇပီသိူဝ်ၵၢင်ၶိုၼ်းၼႆၵေႃႈ ၶဵၼ်ၶဝ်ႈမႃးၼေႃႈ။ တေလႆႈႁူႉၸွမ်းၵၼ်ၶႃႈ။ ပေႃးမိူၼ်ၼင်ႇဝႃႈ ၵိူတ်ႇပီၼၵႃး ဢမ်ႇၼၼ် ပိူၼ်ႈႁွင်ႉဝႃႈ ပီငိူၵ်ႈၵေႃႈလႆႈၶႃႈၼေႃႈ။ ၵိူတ်ႇၵၢင်ဝၼ်းၼႆႉပဵၼ်ႁိုဝ် ၵိူတ်ႇၵၢင်ၶိုၼ်းၼႆႉပဵၼ်ႁိုဝ် သျႄးၶဝ်ႈမႃးၶႃႈ ၶဵၼ်ၶဝ်ႈမႃးၶႃႈၼႃႇ။ သျႄးပၼ်ဢဝ် ၶဵၼ်ၶဝ်ႈမႃးၶႃႈ။ ႁဝ်းတေဢုပ်ႇတေလၢတ်ႈၵၼ်ၼေႃႈ။ ႁဝ်းမႃးၵေႃႉၵၼ်ၶိုၼ်းၼႆႉ ယဝ်ႉ ပေႃးမိူၼ်ၸိူင်ႉဝႃႈ ၵိူတ်ႇပီငူးၶႃႈၼေႃႈ။ ၵိူတ်ႇပီငူးၼႆႉၼႃႇ ၵိူတ်ႇပီငူးၼႆႉ ႁဝ်းၵိူတ်ႇပဵၼ်ပီ တူဝ်သတ်းပီငူးၼႆႉ ၵိူတ်ႇၵၢင်ၶိုၼ်းပဵၼ်ႁိုဝ် ၵိူတ်ႇၵၢင်ဝၼ်းပဵၼ်ႁိုဝ်ၼႆၼေႃႈ။ ယဝ်ႉၵေႃႈ ဢၼ်ပဵၼ်ၵိူတ်ႇပီမႃႉၼႆႉ ၵိူတ်ႇၵၢင်ဝၼ်းပဵၼ်ႁိုဝ် ၵိူတ်ႇၵၢင်ၶိုၼ်းပဵၼ်ႁိုဝ်ၼႆ သျႄးၸွႆႈၵၼ် သျႄးၶႃႈ သျႄးၶႃႈၼႃႇ။ ယဝ်ႉၵေႃႈ မႃးတူၺ်းထႅင်ႈ တၢင်းၵိူတ်ႇပဵၼ်ပီပႄႉၼႆႉ ၵိူတ်ႇပီပႄႉၵၢင်ဝၼ်းၼႆႉ မၼ်းပဵၼ်ၸိူင်ႉၼႆ ၵိူတ်ႇပီပႄႉၵၢင်ၶိုၼ်းၼႆႉ ပဵၼ်ၸိူင်ႉၼႆ ႁဝ်းထွမ်ႇဝႆႉ။ ဝၼ်းၼႃႈ ပေႃးၵႂႃႇၵႃႉၵႂႃႇၶၢႆၸွမ်းၵူၼ်းဢူၺ်းၵေႃႉႁဝ်း ထၢမ်ၶဝ် ၵိူတ်ႇပဵၼ်ပီသင် ၵိူတ်ႇၵၢင်ဝၼ်းၼႃႇ ၵိူတ်ႇၵၢင်ၶိုၼ်း ႁဝ်းတေလႆႈႁူႉၸၵ်းၶဝ် ၼမ်လိူဝ်တူဝ်ၶဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ၸၢၼ်ႈၵိူတ်ႇပီလိင်းၶႃႈၼေႃႈ။ ၵိူတ်ႇပီလိင်းၼႆႉ ၵိူတ်ႇပီလိင်းၵၢင်ၶိုၼ်းၼႃႇ ၵိူတ်ႇပီလိင်းၵၢင်ဝၼ်းၼႃႇ ႁဵတ်းသင်လႄႈ ပိူၼ်ႈႁွင်ႉဢၢႆႈၵႅဝ်ႈဝွၵ်ႈၼႃႇ။ ပေႃးၵိူတ်ႇပီလိင်းၼႆႉ ႁဝ်းၵေႃႈမႃးထွမ်ႇၵၼ်တူၺ်းၶႃႈၼေႃႈ။ ယဝ်ႉၵေႃႈ ၸၢၼ်ႈၵိူတ်ႇပီၵႆႇဢႃႇ ၵိူတ်ႇပီၵႆႇၵၢင်ဝၼ်းၼႃႇ ၵိူတ်ႇပီၵႆႇၵၢင်ၶိုၼ်းၼႃႇ ၼႆၵေႃႈ ၸွႆႈၵၼ်ၶဵၼ်ၶဝ်ႈမႃး ၶွမ်းမႅၼ်ႉမႃးပၼ်တူၺ်းၶႃႈၼေႃႈ။ ယဝ်ႉၵေႃႈ ၸၢၼ်ႈၵိူတ်ႇပီမႃၶႃႈ ၵိူတ်ႇပီမႃၼႆႉ ၵိူတ်ႇပီမႃၵၢင်ၶိုၼ်းၼႃႇ ၵိူတ်ႇပီမႃၵၢင်ဝၼ်းၼႃႇ ၼႆၵေႃႈ ၶဵၼ်ၶဝ်ႈမႃးၶႃႈ။ ဢမ်ႇၼၼ်ၵေႃႈ ၸၢၼ်ႈၵိူတ်ႇပဵၼ်ပီမူၶႃႈ။ ဢမ်ႇၼၼ်ၵေႃႈ ၼႂ်းပိုၼ်းတႆးတႄႉ ပိူၼ်ႈဝႃႈ ပီၸၢင်ႉၶႃႈၼႃႇ။ ပေႃးၵိူတ်ႇပီၸၢင်ႉ ဢူင်ႉဢၢင်ႉ ပႆၸွမ်း ၸၢင်ႉ ပႆဢူင်ႉဢၢင်ႉၸွမ်းတၢင်းၼႆ ၸၢၼ်ႈၵိူတ်ႇပီမူၼႆႉ ပိူၼ်ႈႁွင်ႉပီၸၢင်ႉၵေႃႈဝႃႈလႆႈၶႃႈ ၼႃႇႁႃႉ။ မၢင်ၵေႃႉၵေႃႈႁွင်ႉပီၸၢင်ႉ မၢင်ၵေႃႉၵေႃႈႁွင်ႉပီမူၶႃႈ ၼႃႇႁႃႉ။ ပေႃးၼၼ်ၼႆ ပေႃးၵိူတ်ႇပီၸၢင်ႉၵေႃႈၶဝ်ႈမႃးၶႃႈ။ ဢေႃႈ ဢၼ်ထၢမ်မႃးဝႃႈ ၵိူတ်ႇပီၵႃလူၼ်ႇ ၵိူတ်ႇပီၵႃလူၼ်ႇၼႆႉ ႁူႉသိုၵ်းဝႃႈတေပဵၼ်ပီၼၵႃးၶႃႈၼႃႇ။ ပေႃးပီၵႆႇၶႃႈယူႇ တွင်းလိုမ်းၵူၺ်းၵႃႈ ဢၼ်ၼၼ်ႉၼၼ်ႉလႃႈ။ ဢဝ် 12 တူဝ်သတ်းၶႄႇဢဝ်ၼႆၼေႃႈ ၶၢၼ်ႉမၼ်းပီၼေႃႈ။ ပီမူ ပီၸၢင်ႉ ပဵၼ်လဵဝ်ၵၼ်ၶႃႈ။ ႁဝ်းၵိူတ်ႇပီမူ ႁဝ်းၵိူတ်ႇပီၸၢင်ႉၼႆ ၵၢင်ဝၼ်းပဵၼ်ႁိုဝ် ၵၢင်ၶိုၼ်းၼႆႉၼိုင်ၼႆ ပေႃးၶႂ်ႈႁူႉဝႃႈ ၵိူတ်ႇပီတူဝ်သတ်းသင်ပဵၼ်ၸိူင်ႉႁိုဝ် ဢဝ် ၶူးမၼီးထၢမ်လႄႈၶႃႈ ပီဝူဝ်းၶႃႈ။ ဢေႃႈၶႃႈ။ ၶဵၼ်သျႄးပၼ် ယဝ်ႉၵေႃႈ ၶဵၼ်ၶွမ်းမႅၼ်ႉၶဝ်ႈမႃးၼေႃႈ။ ႁႂ်ႈပီႈႁႂ်ႈၼွင်ႉႁဝ်းလႆႈႁူႉ မႃးႁူႉမႃးထွမ်ႇဝႆႉၶႃႈ။ ႁဝ်းၵႃႉၶၢႆ ၵူႈဝၼ်းၼႆႉ ႁဝ်းယူႇၸွမ်းၵူၼ်းတင်းၼမ်ၶႃႈ ႁဝ်းတေလႆႈႁူႉ တႆးၵေႃႉႁဝ်းၼႆႉ ဢေႃႈ မၼ်းၵိူတ်ႇပီသင် ၵိူတ်ႇၵၢင်ဝၼ်း ၵၢင်ၶိုၼ်း ႁဝ်းတေလႆႈႁူႉ ၸၵ်းတူဝ်ၶဝ် ၼမ်လိူဝ်ဢၼ်ပဵၼ်တူဝ်ၶဝ်ၼၼ်ႉၶႃႈ။ ဢေႃႈၶႃႈ ၼႃႈ။ ၵူၼ်းတူၺ်းၶဝ်ႈမႃးၼမ်ၶႃႈ မီး 400 ပၢႆၶႃႈ။ ဢေႃႈၶႃႈ။ ၵမ်းၼႆႉႁဝ်းၶႃႈ တေသိုပ်ႇထၢမ် ၵူၼ်းၵိူတ်ႇပီဝူဝ်း ၵိူတ်ႇၵၢင်ဝၼ်းၼႆႉ ဢၵျၢင်ႉတၢင်းယၢမ်ႈၶဝ် မီးၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီဝူဝ်း ဢၼ်ၵိူတ်ႇၵၢင်ဝၼ်းၼႆႉၼႃႇ ပီဝူဝ်းၵၢင်ဝၼ်းၼႆႉၼႃႇ ဢေႃႈၶႃႈ တေမီးတၢင်းၶတ်းၸႂ်ၼမ်လိူဝ်သေပိူၼ်ႈၼေႃႈ။ တေမီးတၢင်းၶတ်းၸႂ်ၼမ်လိူဝ်ပိူၼ်ႈၼႆႉ ယဝ်ႉၵေႃႈတေမီး ပိူၼ်ႈႁွင်ႉဝႃႈ တၢင်းႁပ်ႉၽိတ်ႉၶျွပ်ႈဢႃႇ ဢေႃႈၶႃႈ ပုၼ်ႈၽွၼ်းၼႃႇ တေမီးၵႂၢမ်းမုင်ႈမၼ်ႈၶတ်းၸႂ် တေမီးတၢင်းၶတ်းၸႂ်ၼမ်လိူဝ်သေပိူၼ်ႈႁေ ယဝ်ႉၵေႃႈတေႁပ်ႉပုၼ်ႈၽွၼ်းဝႆႉၼမ်လိူဝ်သေပိူၼ်ႈၼေႃႈ တေမီးၵႂၢမ်းႁပ်ႉၽိတ်ႉၶျွပ်ႈၼမ်ၼႃႇ ယဝ်ႉၵေႃႈတေမီးတၢင်းသိုဝ်ႈသတ်း သိုဝ်ႈသတ်းဢၼ်ဝႃႈၼႆႉ ပဵၼ်ၵူၼ်းသိုဝ်ႈယုမ်ႇၸႂ်လႆႈ ဢေႃႈၶႃႈ ၼႃႇ တေမီးၵႂၢမ်းသိုဝ်ႈသိုဝ်ႈယူဝ်းယူဝ်း ယုမ်ႇၸႂ်လႆႈ ပဵၼ်ၵူၼ်းတီႈယုမ်ႇၸႂ်လႆႈၵေႃႉၼိုင်ႈ ပဵၼ်ၵူၼ်းတီႈဝႃႈတႄႉႁဵတ်းတႄႉၵေႃႉၼိုင်ႈ ၼႃႇ ဢေႃႈၶႃႈ ၼႃႇ မီးၸွင်ႇလၢတ်ႈ မီးဢမ်ႇလၢတ်ႈ ၼႃႇ ၵူၺ်းၵႃႈပဵၼ်ၵူၼ်းတိုဝ်ႉၼိုင်ႈၶႃႈၼႃႇ ၵူၼ်းၵိူတ်ႇပီဝူဝ်းၵၢင်ဝၼ်းၼႆႉ ပဵၼ်ၵူၼ်းတိုဝ်ႉ ၵွပ်ႈပိူဝ်ႈဝႃႈ ဝူၼ်ႉဝႃႈၵဝ်ၼႆႉလီလိူဝ်ပိူၼ်ႈၼႃႇ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ။ ႁဵတ်းသင်လႄႈ မၼ်းဝူၼ်ႉၸိူင်ႉၼၼ်ၼႆ ၵွပ်ႈပိူဝ်ႈမၼ်းမီးတၢင်းၶတ်းၸႂ် ၼိုင်ႈ မီးတၢင်းၶတ်းၸႂ်၊ သွင်မႃး မီးႁပ်ႉပုၼ်ႈၽွၼ်းဝႆႉၼမ်ႁေ ယဝ်ႉၵေႃႈ သၢမ်ၵေႃႈ မီးတၢင်း မိူၼ်ၽွင်ႈဝႃႈ မီးၸွင်ႇလၢတ်ႈ မီးဢမ်ႇလၢတ်ႈၼႃႇ၊ ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်းဢေႈ။ ၵွပ်ႈပိူဝ်ႈမၼ်းၸိူင်ႉၼႆလႄႈ မၼ်းထၢင်ႇဝႃႈ တူဝ်ၵဝ်ႇၼၼ်ႉ ၵျႃႉၼႆ တႃႇတီႈယွပ်ႈယွမ်းၼႆႉ ပဵၼ်ၵူၼ်းတိုဝ်ႉၶႃႈၼႃႇ။ ဢေႃႈၶႃႈ။ ဢဝ်လႃႈ ထၢမ်မႃးထႅင်ႈ ပီဝူဝ်းဢၼ်ပဵၼ် ၵၢင်ၶိုၼ်း။ ပီဝူဝ်းဢၼ်ၵိူတ်ႇၵၢင်ၶိုၼ်းၶႃႈ ဢၵျၢင်ႉတၢင်းယၢမ်ႈၶဝ် ၸမ်ပဵၼ်ၸိူင်ႉၽွင်ႈၶႃႈ။ ၵူၼ်းၵိူတ်ႇပီဝူဝ်း ဢၼ်ၵိူတ်ႇပီဝူဝ်းၵၢင်ၶိုၼ်းၶႃႈၼေႃႈ ပဵၼ်ၵူၼ်းတီႈၸိူၵ်ႈလွင်ႈၵတ်းယဵၼ်ၶႃႈ သုင်လွင်ႈၵတ်းယဵၼ်။ ပိူၼ်ႈၽိတ်း ပိူၼ်ႈလႃႇ ပိူၼ်ႈပွင်ႉ ပိူၼ်ႈထဵင်မႃးၵေႃႈ တိူင်းမၼ်းလႄႈ တေမႃးမဵဝ်းၼႆႉ ပိူၼ်ႈမႃး တေမႃးတၢပ်ႇႁူဝ်ၵေႃႈ ဢၼ်ၼၼ်ႉၵေႃႈ ပိူၼ်ႈတၢပ်ႇၵႂႃႇၵေႃႈလီၼေႃႈ ပိူၼ်ႈလႃႇၵႂႃႇၵေႃႈလီ တိူင်းမၼ်းလႄႈ ၼႆၼႆၶႃႈၼႃႇ။ ဢေႃႈၶႃႈ။ ယၢင်ႇၵေႃႈ တိူင်းမၼ်းလႄႈ ၸိူင်ႉၼႆၶႃႈ။ ဢၼ်ၼၼ်ႉ ၵူၼ်းၵိူတ်ႇပီဝူဝ်းၵၢင်ၶိုၼ်းၶႃႈၼႃႇ။ ဢေႃႈၶႃႈ။ ပဵၼ်ၵူၼ်းဢၼ်တီႈတိူင်းမၼ်းလႄႈၼႆၶႃႈဝႃႈ ၼၼ်ႉပဵၼ်ၵူၼ်းဢၼ်တီႈၸိူၵ်ႈၵတ်းၵတ်းယဵၼ်ယဵၼ် ပဵၼ်ၵူၼ်းတီႈဢူတ်းၶၢမ်ႇ ပဵၼ်ၵူၼ်းဢူတ်းၶၢမ်ႇႁေ ၵူၺ်းၵႃႈ တႃႇတီႈတေမႃးၼင်ႈဝူၼ်ႉဝႃႈ ၸဝ်ႈၵဝ်ႇမၼ်းႁဵတ်းၽိတ်းပိူင်လွင်ႈႁင်၊ တႃႇတေမႃးၼင်ႈဝူၼ်ႉဝႃႈ ၸဝ်ႈၵဝ်ႇမၼ်းၼႆႉ ပိူင်လွင်ႈႁင်၊ ၸဝ်ႈၵဝ်ႇမၼ်းၼႆႉ လူဝ်ႇလႆႈဝူၼ်ႉမႄးၸိူင်ႉၼႆ ၶဝ်ဢမ်ႇဝူၼ်ႉၶႃႈ လွင်ႈၼႆႉ။ ၶႃႈ။ ပၢႆးယုပ်ႈယွမ်းၶဝ် မီးလွင်ႈၼႆႉၶႃႈ၊ လွင်ႈဢၼ်ပိၼ်ႇမႄးတူဝ်ၸဝ်ႈၵဝ်ႇ ပိၼ်ႇမႄးတူဝ်ၸႂ်ၸဝ်ႈၵဝ်ႇ ဝူၼ်ႉမႄးတူဝ်ၸႂ်ၸဝ်ႈၵဝ်ႇၼႆႉ ၶဝ်ဢမ်ႇတူၺ်းၶႃႈ၊ ၶဝ်ဢမ်ႇယၵ်ႉတူၺ်းၶႅပ်းႁၢင်ႈၶဝ်ၶိုၼ်း၊ ၶဝ်ဢမ်ႇယၵ်ႉတူၺ်းတူဝ်ၸႂ်ၶဝ်ၶိုၼ်း၊ ၶဝ်ဢမ်ႇယၵ်ႉတူၺ်းဢိင်ႇတရေႇၶဝ်ၶိုၼ်းၶႃႈ၊ ၶဝ်ဢမ်ႇယၵ်ႉထွမ်ႇတူၺ်း ဢၼ်ၵႂၢမ်းဢုပ်ႇၵႂၢမ်းလၢတ်ႈ ၵၢၼ်ႁဵတ်းၵၢၼ်သၢင်ႈ ၵၢၼ်ၶိုင်ပွင်ၶဝ် ၼႂ်းၸၢတ်ႈပၢၼ်ၶဝ်ၼၼ်ႉၶိုၼ်းၶႃႈ။ ၶဝ်တူၺ်းၵႂႃႇတၢင်းၼႃႈတိၵ်းတိၵ်း ၵွပ်ႈၼၼ် တၢင်းယုပ်ႈယွမ်းၶဝ် မီးၸိူင်ႉၼႆ။ ၶဝ်ပဵၼ်ၵူၼ်းတီႈ ၵႂႃႇၶဝ်ႈၵႄႈၵူၼ်းတင်းၼမ်ယၢပ်ႇၶႃႈ။ ၵွပ်ႈသင်ၼႆၼႆႉ တႃႇတီႈၶဝ်တေပိၼ်ႇတူဝ်ပိၼ်ႇၸႂ်ၶဝ် တႃႇတီႈတေလႅၵ်ႈလၢႆႈတူဝ်ၸႂ်ၶဝ် ႁူဝ်ၸွမ်းၼင်ႇ သၽႃႇဝဢၼ်ပေႃႇပဵၼ်မႃး တေလႅၵ်ႈလၢႆႈတူဝ်ၶဝ် ဢိင်ႇတရေႇၶဝ် ၶဝ်ႈၵႄႈၵူၼ်းတင်းၼမ် ၶဝ်လႅၵ်ႈလၢႆႈယၢပ်ႇၶႃႈ။ ၶဝ်ပဵၼ်ၵူၼ်းတီႈ ၵဝ်တိုၼ်းပဵၼ်ၸိူင်ႉၼႆ ၵဝ်တိုၼ်းႁဵတ်းၸိူင်ႉၼႆ တေမႃးမဵဝ်းၼၼ်ႉၶႃႈ။ ဢမ်ႇယွမ်းၶႃႈ ပပ်ႉတူဝ်ယၢပ်ႇၶႃႈ။ ၵူၼ်းၸွမ်းၼႆႉၼႆႉ ပၢႆးယုပ်ႈယွမ်းၶဝ် မီးၸိူင်ႉၼႆၶႃႈ။ ဢၼ်ၵိူတ်ႇပီဝူဝ်းၵၢင်ၶိုၼ်းၶႃႈၼႃႇ ၵူၺ်းၵႃႈ လီမဵဝ်းၶႃႈ။ ဢမ်ႇသူင်ထဵင် ဢမ်ႇသူင်ပွင်ႉ ဢမ်ႇသူင်လႃႇ သူင်ၵတ်းၵတ်းယဵၼ်ယဵၼ် ဢၼ်ၼႆႉၶိုဝ်းၶေႃႈလီၶဝ်ၶႃႈ။ ဢေႃႈၶႃႈ။ ၼႃႇႁႃႉ။ ဢေႃႈၶႃႈ။ ၵမ်းၼႆႉ ၽႂ်ယုမ်ႇၵေႃႈထွမ်ႇၶႃႈၼေႃႈ ၼႆႉပဵၼ်လွင်ႈတၢင်းယုမ်ႇယမ် ၽႂ်ဢမ်ႇယုမ်ႇၵေႃႈဢွၵ်ႇၵႂႃႇၶႃႈ။ မႃးတူၺ်း ၵူၼ်းသျႄးၼမ်ဢႃႉၶႃႈ။ ၼႃႇႁႃႉ။ ၵူၼ်းသျႄးၼမ်ဢႃႉ။ ၽႂ်ယုမ်ႇၵေႃႈထွမ်ႇၶႃႈ ၽႂ်ဢမ်ႇယုမ်ႇၵေႃႈဢွၵ်ႇၵႂႃႇၶႃႈ။ ဢမ်ႇၸႂ်ႈႁွင်ႉၶဝ်ႈမႃးထွမ်ႇၶႃႈၼေႃႈ။ ပဵၼ်လွင်ႈတၢင်းယုမ်ႇယမ်ၶႃႈ။ ႁဝ်းဝႃႈတႄႉၵူႈၵေႃႉၵေႃႈ ဢမ်ႇၸႂ်ႈၵူၼ်းတင်းၼမ်ၶႃႈၵႃႈ ၼႃႇႁႃႉ။ ဢဝ်ထၢမ်မႃးၶႃႈ ပီသိူဝ်ၶႃႈ။ ၵမ်းၼႆႉ ပီသိူဝ်ၶႃႈ ၵူၼ်းဢၼ်ၵိူတ်ႇၺႃး ပေႃႈမႄႈပီႈၼွင်ႉၶဝ် ၵိူတ်ႇၺႃးပီသိူဝ်ၼေႃႈ ၸိူဝ်းဢၼ်ၵိူတ်ႇၺႃးပီသိူဝ်ၼႆႉ ထွမ်ႇတူၺ်းၶႃႈ။ ၵူၼ်းၵိူတ်ႇပီသိူဝ် ၵိူတ်ႇၵၢင်ဝၼ်းၼႆႉ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီသိူဝ် ပဵၼ်ပီသိူဝ်ၵၢင်ဝၼ်းၼႆႉ တေမီးၸႂ်ၵႅၼ်ႇၶႅင်ၶႃႈ။ ၼႃႇႁႃႉ ႁူဝ်ၸႂ်ၶဝ်ၼၼ်ႉ မၼ်းတေၵႅၼ်ႇၶႅင်ဢေႈ။ ယဝ်ႉၵေႃႈ ပဵၼ်ၵူၼ်းႁတ်းႁၢၼ်ၶႃႈ။ ပေႃးပဵၼ်လုၵ်ႈဢွၼ်ႇၵေႃႈ တေလိူဝ်ၵႂၢမ်းဢိတ်းၼိုင်ႈ။ ယဝ်ႉၵေႃႈ ပဵၼ်ၵူၼ်းတီႈ ဢမ်ႇယွမ်းၽႂ် ဢမ်ႇယွမ်းၽႂ်လႆႈၶႃႈ။ ယွမ်းၽႂ်ဢမ်ႇပေႃးပဵၼ် ၵွပ်ႈပိူဝ်ႈၼႂ်းလိူတ်ႈၶဝ်ၼၼ်ႉ တိုၼ်းပဵၼ်လိူတ်ႈဢၼ်တီႈတေႃႇသူႈၼႆဢႃႉ။ ဢေႃႈၶႃႈ။ တိုၼ်းပဵၼ်လိူတ်ႈဢၼ်တီႈ ၵွပ်ႈပိူဝ်ႈၼႂ်းလိူတ်ႈၶဝ်ၼၼ်ႉ ပဵၼ်လိူတ်ႈႁၢႆႉဝႆႉလႄႈ ၵႂႃႇတၢင်းလႂ်ၵေႃႈ ၸၢင်ႈမီးယၢၼ်ႇသူႇၶႃႈ။ ဢေႃႈၶႃႈ။ ၸၢင်ႈမီးယၢၼ်ႇသူႇ ဢၼ်ၼႆႉၶႃႈ လွင်ႈၵူၼ်းၵိူတ်ႇပီသိူဝ်ၵၢင်ဝၼ်းၶႃႈ။ ဢေႃႈၶႃႈ။ ၼႃႇ ပေႃးၵူၼ်းလႃႇမႃးၼမ်ၵေႃႈ တေလၢတ်ႈပွတ်းၵႆတႄႉ။ ၵေႃႈ ဢဝ်လႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းၵိူတ်ႇပီသိူဝ် ၵိူတ်ႇၺႃးၵၢင်ၶိုၼ်းၶႃႈ ဢၵျၢင်ႉတၢင်းယၢမ်ႈ တေပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇပီသိူဝ်ၵၢင်ၶိုၼ်းၶႃႈၼေႃႈ ၵူၼ်းၵိူတ်ႇပီသိူဝ်ၵၢင်ၶိုၼ်းၼႆႉ တေပဵၼ်ၵူၼ်းလႅတ်းလႅတ်းသႅဝ်းသႅဝ်းၶႃႈ။ ပဵၼ်ၵူၼ်းလၵ်းလၵ်းလႅမ်လႅမ်ၶႃႈ။ ပေႃးဝႃႈပိူၼ်ႈယၵ်ႉတႃသႂ်ႇၶဝ် ပိူၼ်ႈလိူၵ်ႇတႃသႂ်ႇၶဝ် ပိူၼ်ႈယၵ်ႉၵူၼ်ႈၶဝ်ၼႆ ၶဝ်ႁူႉတူဝ်ၶဝ်လဵဝ်ၶႃႈ။ ၼႃႇႁႃႉ ဢေႃႈၶႃႈ ၶဝ်ပဵၼ်ၵူၼ်းလႅတ်းလႅတ်းသႅဝ်းသႅဝ်းဢိတ်းၼိုင်ႈ။ ယဝ်ႉၵေႃႈ ပဵၼ်ၵူၼ်းတီႈ မေႃဢွၵ်ႇဝႃႈႁႃၵိၼ်ၶႃႈ တဵမ်လဵၵ်ႉၶႃႈ ၼႃႇႁႃႉ။ ဢမ်ႇသူႈယွၼ်းၶႃႈ ႁႃၵိၼ်ၵူၺ်း ႁႃၵိၼ်ၵူၺ်း ပဵၼ်ၵူၼ်းမေႃဢွၵ်ႇဝႃႈႁႃၵိၼ်။ ၵွပ်ႈပိူဝ်ႈသင်လႄႈ ၶဝ်ဢမ်ႇသူႈယွၼ်းမႃးၼႆ ဢၼ်တီႈ ၶဝ်ပဵၼ်ၵူၼ်းတီႈ ၶႂ်ႈဝႃႈ ဝႆႉတူဝ်ၶဝ်သုင်ဢိတ်းၼိုင်ႈဢႃႈ။ ဢေႃႈၶႃႈ။ မႃႇၼယႂ်ႇဢိတ်းၼိုင်ႈ ၼႃႇႁႃႉ။ ယဝ်ႉၵေႃႈ ပဵၼ်ၵူၼ်းမႃႇၼယႂ်ႇ သမ်ႉၵႃႈပဵၼ်ၵူၼ်းၸႂ်ပွတ်း တေႃးသယႂ်ႇထႅင်ႈ တေႃးသယႂ်ႇႁေ ယဝ်ႉပဵၼ်ၵူၼ်းတီႈ တိတ်ႉထိယႂ်ႇထႅင်ႈ တိတ်ႉထိမႃႇၼယႂ်ႇ ယဝ်ႉၵေႃႈ ပဵၼ်ၵူၼ်းတီႈ ၶႂ်ႈလႆႈႁင်လူဝ်ႇလႆႈ မိူၼ်သိူဝ်ၶႂ်ႈၵိၼ်ႁင် ၶဝ်လူဝ်ႇလႆႈၵိၼ်။ ပေႃးၼၼ်ၼႆႉ ၶဝ်ၶႂ်ႈလႆႈႁင် ၶဝ်လူဝ်ႇလႆႈၵူၺ်း။ ပေႃးၼၼ်ၼႆႉ ၵူၼ်းပီသိူဝ်ဢၼ်တီႈၵိူတ်ႇၵၢင်ၶိုၼ်းၼႆႉ ၶႂ်ႈဝႃႈၵဵပ်းငိုၼ်း ပေႃးၶႂ်ႈယူႇ ၵွပ်ႈပိူဝ်ႈၶဝ်ၶႂ်ႈလႆႈႁင် ၶဝ်လူဝ်ႇလႆႈ ၶဝ်ၸွမ်းၸႂ်ၶဝ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ၵူၼ်းၵိူတ်ႇပီပၢင်တၢႆးၶႃႈၼေႃႈ၊ ၵူၼ်းၵိူတ်ႇၺႃးပီပၢင်တၢႆး ၵိူတ်ႇၵၢင်ဝၼ်းၶႃႈ လွင်ႈဢၵျၢင်ႉတၢင်းယၢမ်ႈ ၸမ်ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီၵတၢႆႇ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉပီပၢင်တၢႆး ဢၼ်ၵိူတ်ႇပဵၼ်ပီၵတၢႆႇၵၢင်ဝၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ပီ ပဵၼ်ၵူၼ်းတီႈ မေႃဢုပ်ႇမေႃလၢတ်ႈၶႃႈ။ ဢေႃႈၶႃႈ။ ပီႈဢိူၺ် ၼွင်ႉဢိူၺ် ၼႆၶႃႈ။ ပဵၼ်ၵူၼ်းဢူၼ်ႈဢွၼ်ႇၶႃႈ မေႃဢုပ်ႇမေႃလၢတ်ႈၶႃႈ မေႃဝႆႉဢိင်ႇတရေႇၶႃႈ ဢိင်ႇတရေႇၶဝ်လီၼႃႇၶႃႈ ၼႃႇ။ ၶႃႈ။ ၼႃႇ ယဝ်ႉၵေႃႈ ပဵၼ်ၵူၼ်းတီႈ ဢဝ်ၸႂ်ပိူၼ်ႈမေႃၶႃႈ။ ဢေႃႈၶႃႈ။ ဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်း။ ႁဵတ်းၼႆၶႃႈ။ မေႃၸွမ်းၸႂ် မေႃၸွမ်းၸႂ်ပိူၼ်ႈ။ ဢေႃႈၶႃႈ။ ဢၼ်လႂ်ပိူၼ်ႈၸေႃႇၸႂ်ၼႆႉ မၼ်းမေႃၸွမ်းၸႂ်ပိူၼ်ႈ ၼႃႇ ၼင်ႇႁိုဝ်ပိူၼ်ႈတေၸေႃႇၸႂ်ၼၼ်ႉ။ ယဝ်ႉၵေႃႈ ၵွႆးၼင်ႇၼၼ်ၵေႃႈယဝ်ႉ တီႈယုပ်ႈယွမ်းၶဝ်ၵေႃႈမီးၶႃႈ။ တီႈယုပ်ႈယွမ်းၶဝ်ၼႆႉၵေႃႈ ပိူဝ်ႈၶဝ်ပဵၼ်ၵူၼ်းတီႈ ဝူၼ်ႉၼမ်။ ဝူၼ်ႉၼမ်ဢၼ်ဝႃႈၼႆႉ ပဵၼ်ၵူၼ်းတီႈဢမ်ႇႁတ်းတႃႇတီႈတေတႅပ်းတတ်းလွင်ႈသင်ၵေႃႈယဝ်ႉ တႅပ်းတတ်းၸႂ်ၼႂ်းလွင်ႈသင်ၵေႃႈယဝ်ႉ ၶဝ်ပဵၼ်ၵူၼ်းတီႈ မီးၸႂ်ႁတ်းၼႂ်းလွင်ႈၼႆႉ။ ဢေႃႈၶႃႈ။ ၼႃႇ ၶဝ်ပဵၼ်ၵူၼ်းတီႈတႅပ်းတတ်းၸႂ်ယၢပ်ႇ ၼႃႇႁႃႉ။ ဝႃႈတေတႅပ်းတတ်းၸႂ်သင်ၵေႃႈယဝ်ႉ တႅပ်းဢမ်ႇၶၢတ်ႇ။ ဢေႃႈ မိူၼ်ဝႃႈတေၽၢတ်ႇဢၢႆႈၵေႃႉၼႆႉၵေႃႈ မၼ်းဢမ်ႇၽၢတ်ႇလႆႈ။ မၼ်းဢမ်ႇပုတ်းဢမ်ႇၶၢတ်ႇ။ မၼ်းၽၢတ်ႇၵႂႃႇ ၵႆႉၵမ်းမႃးၵေႃႈ ၸႂ်ထိုင်ဢႃႈ။ ၵမ်းမႃး မၼ်းဢမ်ႇၽၢတ်ႇလႆႈတႄႉ။ ဢေႃႈၶႃႈ။ ၼႃႇ မၼ်းတေတႅပ်းတတ်းသင်ၵေႃႈ မၼ်းဢမ်ႇၶၢတ်ႇလႆႈ။ ဢေႃႈၶႃႈ။ မၼ်းၶၢတ်ႇယၢပ်ႇ။ ဢေႃႈၶႃႈ။ ၵူၼ်းဢၼ်ၵိူတ်ႇပီၵရတၢႆႇပၢင်တၢႆး ၵၢင်ဝၼ်းၼႆႉၶႃႈၼႃႇ။ ဢေႃႈၶႃႈ။ မၼ်းတေတႅပ်းတတ်းသင်ၵေႃႈ ၶၢတ်ႇယၢပ်ႇ။ ၵူၺ်းၵႃႈ ဢိင်ႇတရေႇၶဝ်လီ မေႃၸွမ်းၸႂ်ပိူၼ်ႈ။ ဢေႃႈၶႃႈ။ ဢၼ်ၼႆႉၶႃႈ ၶေႃႈလီၶဝ်။ ဢေႃႈၶႃႈ။ ၵမ်းၼႆႉ ၵူၼ်းၵိူတ်ႇပီပၢင်တၢႆး ပေႃးၵိူတ်ႇၵၢင်ၶိုၼ်း သမ်ႉဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီပၢင်တၢႆး ဢၼ်ၵိူတ်ႇၵၢင်ၶိုၼ်းၼႃႇ ဢၼ်ၼၼ်ႉၵေႃႈ ၵူၼ်းၵိူတ်ႇပီၵရတၢႆႇ ဢၼ်ပဵၼ်ၵၢင်ၶိုၼ်းၼၼ်ႉၶႃႈၼႃႇ။ ဢေႃႈၶႃႈ။ တေပဵၼ်ၵူၼ်းတီႈယုမ်ႇယမ်ၼႂ်းတူဝ်ၸႂ်ၸဝ်ႈၵဝ်ႇ။ ဢေႃႈၶႃႈ။ မိူၼ်ၸိူင်ႉဝႃႈ ႁဝ်းမီးၽူဝ်ၼေႃႈ။ ဢေႃႈၶႃႈ။ ဢၼ်သိၼ်သႄႇတႄႉ ဢမ်ႇမီးၽူဝ်ၵေႃႈ ၶႃႈ သိၼ်သႄႇပဵၼ်ၵူၼ်းၸၢႆးၶႃႈၼႃႇ။ မိူၼ်ၸိူင်ႉဝႃႈ ႁဝ်းမီးၽူဝ် ႁဝ်း ၸူင်ႈၼႆႉ ႁဝ်းႁူႉသိုၵ်းဝႃႈ ၽူဝ်ၼႆႉ ၽိတ်းပၵတိ မၼ်းၵေႃႈမီးမေးၼွႆႉမေးၼၢင်းယူႇၼႆ။ ပေႃးထၢင်ႇၸိူင်ႉၼႆၼႆႉ 2-3 ဝၼ်း ႁဝ်းလႆႈငိၼ်းၶၢဝ်ႇ ႁဝ်းလႆႈငိၼ်းသဵင် ႁဝ်းလႆႈႁၼ်ၵပ်းႁူၵပ်းတႃၵမ်းလဵဝ်ၶႃႈၼႃႇ။ ဢၼ်ၼႆႉ ပွင်ႇဝႃႈႁၢင်ႈၼႆၼႆႉ ၶဝ်ထၢင်ႇႁၢင်ႈၼႆႉ ၸၢင်ႈပဵၼ်မႃးၸိူင်ႉၼၼ်ၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆႉ ၶဝ်ပဵၼ်ၵူၼ်းတီႈ ၵွပ်ႈပိူဝ်ႈၶဝ်ထၢင်ႇႁၢင်ႈလႄႈ မၼ်းၸၢင်ႈပဵၼ်မႃးၸိူင်ႉၼၼ်လႄႈ မၼ်းယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ တႄႉၸႃႉ ယုမ်ႇယမ်ၼႂ်းၵႂၢမ်းႁူႉသိုၵ်းတူဝ်ၸဝ်ႈၵဝ်ႇ ယုမ်ႇယမ်ၼႂ်းဢထၢင်ႇတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈ ပေႃးတူဝ်ၸဝ်ႈၵဝ်ႇထၢင်ႇႁၢင်ႈၼႆ မၼ်းၸၢင်ႈပေႃႇပဵၼ်မႃးၼႆ။ ၵဝ်ထၢင်ႇဝႃႈၸိူင်ႉၼၼ်ဢေႈ ၵဝ်ထၢင်ႇဝႃႈၸိူင်ႉၼၼ်ဢေႈ မၢင်ပွၵ်ႈထၢင်ႇဢမ်ႇလၢတ်ႈဢွၵ်ႇသူပ်း မၢင်ပွၵ်ႈထၢင်ႇလၢတ်ႈဢွၵ်ႇသူပ်းၵေႃႈမီး။ ၵူၺ်းၵႃႈ ဢထၢင်ႇၶဝ်ၼၼ်ႉ ၸၢင်ႈပဵၼ်မႃးလွင်ႈတႄႉ။ ဢေႃႈၶႃႈ။ ၵွပ်ႈၼၼ်ၼႆ ၶဝ်ၸၢင်ႈယုမ်ႇၼႂ်းဢထၢင်ႇၶဝ်။ ပေႃးၵဝ်ထၢင်ႇၸိူင်ႉၼႆတႄႉ မၼ်းဢမ်ႇၽိတ်းဢႃႈ မၼ်းဢမ်ႇပူၼ်ႉဢႃႈ မၼ်းဢမ်ႇဝႄႈလႆႈဢႃႈ မၼ်းတိုၼ်းပဵၼ်ဢႃႈၼႆႁႃႉ။ ယဝ်ႉၵေႃႈ ပဵၼ်ၵူၼ်းတီႈႁဵတ်းသင်ၵေႃႈယဝ်ႉ ႁဵတ်းလီလီ ႁဵတ်းၶႅမ်ႉၶႅမ်ႉၼႃႇ ႁဵတ်းသင်ၵေႃႈ ၵွႆးၵွႆးႁဵတ်း ႁႂ်ႈမၼ်းလီလီၶႅမ်ႉၶႅမ်ႉ။ ဢၼ်ၼႆႉၶႃႈ ၵူၼ်းၵိူတ်ႇပီၵရတၢႆႇပၢင်တၢႆး ဢၼ်ပဵၼ်ၵၢင်ၶိုၼ်း။ ယဝ်ႉၵေႃႈ ၵူၺ်းၵႃႈ ပဵၼ်ၵူၼ်းတီႈမီး ပဵၼ်ၵူၼ်းတီႈၸိူၵ်ႈသေလၢႆ ဢၼ်လႂ်တေပႅတ်ႈၵေႃႈ သေလၢႆၼႃႇႁႃႉ သိုဝ်ႉမႃး ဢမ်ႇလႆႈၸႂ်ႉ တေပၼ်ပိူၼ်ႈၵေႃႈ သေလၢႆ။ ဢေႃႈ။ မၢင်မဵဝ်းၼႆႉ ၵႂၢႆယဝ်ႉ ၵဝ်ႇယဝ်ႉ တေပႅတ်ႈၵေႃႈ သေလၢႆ။ ဢေႃႈ။ ၶူဝ်းၼႂ်းႁိူၼ်း မၼ်းတေဢမ်ႇၵႂႃႇသင် မၢင်ပွၵ်ႈ။ ဢေႃႈၶႃႈ။ ၵွပ်ႈပိူဝ်ႈသေလၢႆၼႃႇႁႃႉ ပဵၼ်ၵူၼ်းတီႈသူင်ၸိူၵ်ႈ ဢဝ်ဝႆႉ ၵဵပ်းဝႆႉ ဢဝ်ဝႆႉၼၼ်ႉၵွၼ်ႇလႄႈ ဢဝ်ၵဵပ်းဝႆႉၼၼ်ႉၵွၼ်ႇလႄႈ ပဵၼ်ၵူၼ်းတီႈသေလၢႆ။ ယဝ်ႉၵေႃႈ ပၢႆးယုပ်ႈယွမ်းၶဝ်ၵေႃႈမီးၶႃႈ။ ပၢႆးယုပ်ႈယွမ်းၶဝ်ၼႆႉ ပဵၼ်ၵူၼ်းတီႈ ပေႃးပိူၼ်ႈမႃးၸူဝ်းၶဝ် ႁဵတ်းၵၢၼ်သင်ၵေႃႈယဝ်ႉ ၶဝ်တေၽၢင်ႉသတိဝႆႉ ယႂ်ႇယႂ်ႇၼမ်ၼမ်ၶႃႈ။ ဢေႃႈၶႃႈ။ ၵူၼ်းၶဝ်မႃးၼႆႉ ပေႃးမႃးၸူဝ်းၶဝ်ၼႆၼႆႉၼႃႇ ၸူဝ်းလွင်ႈသင်ၵေႃႈယဝ်ႉ ၶဝ်တေထၢင်ႇႁၢႆႉဝႆႉတၢင်းဢႃႈ။ ဢေႃႈၶႃႈ။ ၶဝ်တေၽၢင်ႉဝႆႉတၢင်းဢႃႈ မၼ်းတေမႃးၸိူင်ႉလႂ်ၼႆ ဢၢႆႈၼႆႉ မၼ်းတေမႃးၸိူင်ႉလႂ်ၼႆ ဢီႈၼႆႉ မၼ်းတေမႃးၸိူင်ႉလႂ် ၵူၼ်းမဵဝ်းၼႆႉ ၶိုဝ်းၶဝ်လူဝ်ႇၽၢင်ႉ ၶဝ်ပဵၼ်ၵူၼ်းတီႈၽၢင်ႉဝႆႉတၢင်းဢႃႈ ႁဵတ်းသင်ၵေႃႈ ႁႄႉဝႆႉတၢင်းဢႃႈ။ ဢၼ်ၼႆႉၶႃႈ ဢၼ်ၼႆႉ တၢင်းယုပ်ႈယွမ်းၶဝ် ၵွပ်ႈပိူဝ်ႈၶဝ်ယုပ်ႈယွမ်းၵေႃႈ ဢမ်ႇဝႃႈ ပဵၼ်လွင်ႈလီတႃႇတူဝ်ၶဝ်ၵူၺ်းၶႃႈ။ မိူၼ်ၼင်ႇဝႃႈ ႁႄႉဝႆႉတၢင်း ၽၢင်ႉဝႆႉတၢင်းၼႆၶႃႈၵႃႈ။ ပဵၼ်ၵူၼ်းတီႈမီးသတိ လွင်ႈၸိူဝ်းၼႆႉၼႃႇႁႃႉ။ ဢေႃႈၶႃႈ။ ၵမ်းၼႆႉ မႃးထိုင်ပီၼၵႃး ဢၼ်ၼၼ်ႉၵေႃႈ ပီငိူၵ်ႈၶႃႈ။ ဢေႃႈၶႃႈ။ ၵူၼ်းၵိူတ်ႇၺႃးမႅၼ်ႈပီၼၵႃး ပီငိူၵ်ႈၶႃႈ။ ပေႃးၵိူတ်ႇၵၢင်ဝၼ်းၼႆ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇပဵၼ်ပီၼၵႃး လႄႈ ပီငိူၵ်ႈၼႆႉ ပေႃးၵိူတ်ႇပဵၼ်ပီငိူၵ်ႈ ပီၼၵႃး ၵၢင်ဝၼ်းၼႆႉၶႃႈၼႃႇ တေမီးသမႃႇထိလီၶႃႈ။ တေပဵၼ်ၵူၼ်းၼိမ်ၶႃႈၼႃႇ တေပဵၼ်ၵူၼ်းၼိမ် မိူၼ်ၼင်ႇ ၵေႃႉလဵၵ်ႉၵေႃႈ မိူၼ်ၵူၼ်းယႂ်ႇၶႃႈ။ ဢေႃႈၶႃႈ။ ဢသၢၵ်ႈလဵၵ်ႉၵေႃႈ မိူၼ်ၵူၼ်းယႂ်ႇၵူၼ်းလူင်ၶႃႈ။ ပဵၼ်ၵူၼ်းၼိမ် ဢမ်ႇပေႃးဢုပ်ႇ ဢမ်ႇပေႃးလၢတ်ႈသင် မီးသမႃႇထိၺၢၼ်ႇလီ။ ၵူၺ်းၵႃႈ ၸိူၵ်ႈႁၢင်ႈၼႆၼႆႉ ၸိူၵ်ႈၼႂ်းၵၢၼ်တီႈလွင်ႈႁတ်းႁၢၼ်ၶႃႈ။ ဢေႃႈၶႃႈ။ တေႃႇသူႈၼၼ်ႉၶႃႈၼႃႇ။ ႁဵတ်းႁၢင်ႈၼႆႉ ႁဵတ်းၼႆႉတႄႉ ၶိုင်ပေႃးၽႅဝ်တီႈၽႅဝ်တၢင်းဢႃႈ။ ၵွႆးၼင်ႇၼၼ်ၵေႃႈယဝ်ႉၼႃႇ ၵူၼ်းၵိူတ်ႇပီၼၵႃး ဢၼ်ပီၼၵႃးၵၢင်ဝၼ်းၼႆႉၶႃႈၼႃႇ ႁဵတ်းႁၢင်ႈၼႆႉ သူင်ႁဵတ်းၸိူင်ႉၼႆ ႁဵတ်းမိူၼ်ၸိူင်ႉဝႃႈ ႁဵတ်းၵႂႃႇတိၵ်းတိၵ်းဢႃႈ။ ဢေႃႈၶႃႈ။ ႁဵတ်းၵေႃႈ သူင်ၸႂ်ႉႁႅင်း သမႃႇထိလီသေတႃႉၵေႃႈ ၸႂ်ႈယူႇၼႃႇ ၵူၺ်းၵႃႈ ဢမ်ႇပေႃးၸႂ်ႉၺၢၼ်ႇၶႃႈ။ ၸႂ်ႉႁႅင်းၼမ်သေၺၢၼ်ႇ။ ဢေႃႈၶႃႈ။ သူင်ၸႂ်ႉႁႅင်း သူင်ၸႂ်ႉမိူၼ်ၼင်ႇဝႃႈ ၸႂ်ႉၵႂၢမ်းသင်ႇ ၸႂ်ႉဢမ်းၼၢတ်ႈ ၸိူၵ်ႈၸီႉ သူင်ၸီႉၼိဝ်ႉဢႃႈ။ ၵူၼ်းၵိူတ်ႇပီၼၵႃးၼႆႉ သူင်ၸီႉၼိဝ်ႉ သူင်ၸီႉၼိဝ်ႉၼမ်လိူဝ်တေႁဵတ်းၶႃႈ။ ၵွပ်ႈပိူဝ်ႈၶဝ်ဝႃႈ ဝႆႉတူဝ်ၶဝ်သုင် ၸီႉၼိဝ်ႉ ႁဵတ်းၼၼ်ႉၼႆ ႁဵတ်းၼၼ်ႉၼႆ ပေႃးလွင်ႈဢုပ်ႇလွင်ႈလၢတ်ႈၼႆႉ ၵၢၼ်ႉၶဝ်သမ်ႉမူတ်းၶႃႈ။ ပေႃးၶဝ်တေလႆႈဢုပ်ႇမႃးၼႆႉ ၸီႉသင်ႇပိူၼ်ႈၼႆႉၼေႃႈ။ ဢေႃႈ ၸီႉသင်ႇပိူၼ်ႈ။ ဢေႃႈၶႃႈ။ ၸီႉသင်ႇပိူၼ်ႈၼႃႇ ႁဵတ်းၼၼ်ႉၼႆ ႁဵတ်းၼၼ်ႉၼႆ ၶဝ်မေႃၼႃႇၶႃႈ ၸတ်းၸႅင်ႈၼႆႉ။ ဢေႃႈ ၵေႃႈၶိုဝ်း ၶဝ်ႁဵတ်းတႄႉတႄႉ ၶဝ်ၶၢၼ်ႉ။ ဢေႃႈ ပေႃးၼၼ် ပေႃးၶဝ်ၸီႉပိူၼ်ႈသင်ႇပိူၼ်ႈၼႆတႄႉ ၶဝ်မေႃၼႃႇၶႃႈ။ ၵွပ်ႈၼၼ်ၼႆႉ ဢၼ်ၼႆႉၶႃႈ ၵူၼ်းၵိူတ်ႇပီၼၵႃးၵၢင်ဝၼ်းၼႆႉ သူင်သင်ႇပိူၼ်ႈၶႃႈ။ မႃးႁဵတ်းလႄႈၼႆ ဢမ်ႇႁဵတ်းၶႃႈ။ ပေႃးၶဝ်သင်ႇပိူၼ်ႈၼႆ ႁဵတ်းၼႆလႄႈ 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 ၸီႉၼိဝ်ႉၼႆႉ မေႃၼႃႇၶႃႈ။ ဢၼ်ၼႆႉ ၵူၼ်းၵိူတ်ႇပီၼၵႃး ပီဢၼ်ၼၼ်ႉၵေႃႈ ပီငိူၵ်ႈ ဢၼ်ပဵၼ်ၵၢင်ဝၼ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵူၼ်းၵိူတ်ႇပီၼၵႃးၼၼ်ႉလႄႈၶႃႈ ပီၼၵႃး ပီငိူၵ်ႈ ပေႃးၵိူတ်ႇၵၢင်ၶိုၼ်းသမ်ႉ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းၵိူတ်ႇပီၼၵႃး ပီငိူၵ်ႈ ဢၼ်ပဵၼ်ၵၢင်ၶိုၼ်းၶႃႈၼႃႇ။ ဢေႃႈၶႃႈ ပဵၼ်ၵူၼ်းတီႈႁဵတ်းသင်ၵေႃႈယဝ်ႉ လူဝ်ႇႁႂ်ႈမၼ်းဢွၵ်ႇမႃး သူမ်ပုၼ်းပႅပ်ႇ ၶႅမ်ႉၼေႃႈ။ ၶႅမ်ႉၶႅမ်ႉ။ ၶႅမ်ႉၶႅမ်ႉလႅပ်ႈလႅပ်ႈၼႆၶႃႈ။ ၶႅမ်ႉၶႅမ်ႉလႅပ်ႈလႅပ်ႈ။ ဢေႃႈၶႃႈ။ ယုၵ်ႉပုင်ႇၸၢမ်ႇမၼ်းၼေႃႈ။ ဢေႃႈၶႃႈ။ ပေႃးဝႃႈ ၽူင်းၼိုင်ႈႁူၺ်ႇ ဢၼ်ၶဝ်တေၸႂ်ႉၼၼ်ႉ တွင်ႈပဵၼ်ဢၢႆႇၾူၼ်း။ ၶႅမ်ႉၶႅမ်ႉၼေႃႈ။ ၶႅမ်ႉၶႅမ်ႉၵမ်းလဵဝ်။ ဢေႃႈၶႃႈ။ မီးၽႃႇမႃႉတႅၵ်ႈၶဝ်လႆႈၸိူင်ႉၼၼ်ၼႃႇ။ ဢေႃႈၶႃႈ။ ဝႃႈမိူၼ်ၸိူင်ႉဝႃႈ လႆႈႁဵတ်းလႆႈၵူႈမဵဝ်း မၢႆၽူင်းႁူၺ်ႇၼၼ်ႉ။ ဢေႃႈၶႃႈ။ ပေႃးႁိူၼ်းလင်ၼိုင်ႈ ပေႃးၶဝ်တေၵႂႃႇသိုဝ်ႉ ဢၼ်ပိူၼ်ႈႁဵတ်းယဝ်ႉၼႃႇ ၼင်ႇၼၼ်လူဝ်ႇၶႅမ်ႉၶႅမ်ႉ မီးၸေးၸေး။ ဢေႃႈၶႃႈ။ ယဝ်ႉၵေႃႈ သင်ဝႃႈတေဢဝ်ၵူၼ်းၵေႃႉၼိုင်ႈၼႆၵေႃႈ ၵူၼ်းၵေႃႉၼၼ်ႉၼႆႉ လူဝ်ႇ ၼႂ်းမၢၵ်ႇတႃၶဝ်ၼၼ်ႉ တွင်ႈပဵၼ်ၵူၼ်းတီႈႁၢင်ႈလီႁၢင်ႈလဝ်း ပဵၼ်သထေး မီးငိုၼ်းမီးၶမ်း မီးဢႃႇၼႃႇပုင်းတၶူဝ်းယႂ်ႇ ႁႂ်ႈမီးၸေးၸေးၶဝ်ဝႃႈ ႁႂ်ႈလီလီ ႁႂ်ႈၶႅမ်ႉၶႅမ်ႉ ဢမ်ႇဝႃႈပဵၼ်ၵူၼ်း ဢမ်ႇဝႃႈပဵၼ်ၵူၼ်း ဢမ်ႇဝႃႈပဵၼ်ၶူဝ်းပဵၼ်ၶွင် ၶဝ်ၸင်ႇတေဢဝ် ၶဝ်ၸင်ႇတေၸႂ်ႉၶႃႈ။ ဢေႃႈၶႃႈ။ ၼႃႇ ပေႃးၶူဝ်းဢၼ်မီးၵႃႈမီးၶၼ် ၶူဝ်းၵိၵ်းၵိၵ်းၵွၵ်းၵွၵ်း ၶူဝ်းရႃးၶႃးထုၵ်ႇ ၸွမ်းၼၼ်ႉတႄႉ ၶဝ်ဢမ်ႇၸႂ်ႉၶႃႈ။ ဢေႃႈၶႃႈ။ ဢၼ်ၼႆႉ ၵူၼ်းၵိူတ်ႇပီၼၵႃးၵၢင်ၶိုၼ်းၶႃႈ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈမီး ၽၼ်သုင်ၶႃႈ။ ၽၼ်သုင်မီး တၢင်းယိူင်းဢၢၼ်းသုင်ၶႃႈ။ တၢင်းယိူင်းဢၢၼ်းသုင်။ ဢေႃႈၶႃႈ။ တၢင်းယိူင်းဢၢၼ်းသုင်ၵူၺ်းၵႃႈ ဢမ်ႇမီးတၢင်းၶတ်းၸႂ်။ ဢေႃႈ။ တၢင်းယိူင်းဢၢၼ်းၼႆႉတႄႉ ထိုင်ပၢႆၾႃႉပၢႆမွၵ်ႇ ၵူၺ်းၵႃႈ တၢင်းၶတ်းၸႂ်ၼႆႉ ၼွၼ်းလပ်းယူႇၶႃႈ။ ဢေႃႈၶႃႈ။ ဢၼ်ၼႆႉၶႃႈ ၵူၼ်းၵိူတ်ႇပီၼၵႃးၵၢင်ၶိုၼ်းၼႆႉ ဢေႃႈ ပီငိူၵ်ႈၵၢင်ၶိုၼ်းၼႆႉၶႃႈၼႃႇ။ ဢေႃႈၶႃႈ။ ပၢႆးဝူၼ်ႉၶဝ် ႁူဝ်ၶဝ်သုင်ၶႃႈ။ ဢေႃႈၶႃႈ။ ၵူၺ်းၵႃႈ ၵၢၼ်ႁဵတ်းၵၢၼ်သၢင်ႈၶဝ်တႄႉ ဢမ်ႇၵႂႃႇတၢင်းလႂ်ၶႃႈ။ ဢေႃႈၶႃႈ။ ၶၢၼ်ႉ ၼၼ်ႉၼႃႇ ပဵၼ်တိုၵ်ႉတီႈၶၢၼ်ႉၼၼ်ႉၼႃႇ ဢမ်ႇၸၢင်ႈဝႃႈထႅင်ႈဢႃႈ။ ဢေႃႈၶႃႈ။ ၵမ်းၼႆႉ ၵူၼ်းၵိူတ်ႇၺႃးမႅၼ်ႈပီငူးၶႃႈ။ ၵူၼ်းၵိူတ်ႇၺႃးမႅၼ်ႈပီငူးၼႆႉ ပေႃးၵိူတ်ႇၵၢင်ဝၼ်းၼႆႉ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇပီငူးၵၢင်ဝၼ်းၼႆႉၶႃႈၼႃႇ ပိူၼ်ႈႁွင်ႉဝႃႈ ယိုတ်ႈလႆႈႁူတ်းလႆႈ။ ဢေႃႈၶႃႈ။ ၼႃႇ ၵူၼ်းၵိူတ်ႇပီငူးၵၢင်ဝၼ်းၼႆႉ ပေႃးပိူၼ်ႈတေႃးသယႂ်ႇမႃး ပိူၼ်ႈၶႅင်မႃးၼႆ ၶဝ်မေႃဢူၼ်ႈ ၼႃႇ။ ပေႃးပိူၼ်ႈဢူၼ်ႈၵႂႃႇ ၶဝ်မေႃၶႅင်။ ဢေႃႈၶႃႈ။ ၼႃႇ ၶဝ်မေႃယိုတ်ႈယုၼ်ႇ ၼႃႇ။ ယဝ်ႉၵေႃႈ ၶဝ်မေႃလႅၵ်ႈလၢႆႈၸွမ်း ၸွမ်းငဝ်းလၢႆးမၼ်း။ ၸွမ်းငဝ်းလၢႆးမၼ်း။ ဢေႃႈၶႃႈ။ ၼႃႇ။ ယဝ်ႉၵေႃႈ ပဵၼ်ၵူၼ်းတီႈၶဝ်ႈၵႄႈၵူၼ်းတင်းၼမ်လႆႈလီ။ ဢေႃႈၶႃႈ။ ၶဝ်ႈၵႄႈၵူၼ်းလႆႈလီ ၼႃႇ။ ၵူၺ်းၵႃႈ ၼင်ႇၼၼ်ၵေႃႈယဝ်ႉ ၶဝ်ႈၵႄႈၵူၼ်းလႆႈလီၵေႃႈယဝ်ႉ ၶဝ်ၼႆႉပဵၼ်ၵူၼ်းတီႈ ၼႃႇႁႃႉ ဢမ်ႇပေႃးမီးပၵ်းပိူင်ၵႃႈႁိုဝ်။ ဢေႃႈၶႃႈ။ ပၵ်းပိူင်ဢၼ်ဝႃႈၼႆႉ ပိူၼ်ႈႁွင်ႉဝႃႈ မိူၼ်ၼင်ႇဝႃႈ တေႁဵတ်းတေသၢင်ႈၵေႃႈ ထိုင်ၶိင်ႇႁဵတ်းၵေႃႈႁဵတ်း ထိုင်ၶိင်ႇ ပေႃးႁဵတ်းၵေႃႈႁဵတ်းၵူၺ်း။ ဢေႃႈၶႃႈ။ ပေႃးဢမ်ႇႁဵတ်းၵေႃႈဢမ်ႇႁဵတ်းၵူၺ်း။ ဢေႃႈၶႃႈ။ ၵူၺ်းၵႃႈ ၶဝ်မီးပၵ်းပိူင်ဝႃႈၼႆ မၼ်းမီးဝႃႈ မိူဝ်ႈၽုၵ်ႈထုၵ်ႇလီႁဵတ်းသင် ၼိုင်ႈ သွင် သၢမ် သီႇ လွင်ႈၼႆႉထုၵ်ႇလီႁဵတ်းၸိူင်ႉႁိုဝ် ၼိုင်ႈ သွင် သၢမ် သီႇ ၶဝ်မီးၶႃႈ။ ဢေႃႈၶႃႈ။ ႁဵတ်းၵေႃႈႁဵတ်းၼၼ်ႉၼႃႇ ယဝ်ႉမိူဝ်ႈလႂ်ဝႃႈမိူဝ်ႈၼၼ်ႉ မီး ၼိုင်ႈ သွင် သၢမ် သီႇ ပေႃးဢမ်ႇလီၵေႃႈ ယႃႉႁဵတ်းမႂ်ႇ။ ၼႆၶႃႈ ၶဝ်ပဵၼ်ၵူၼ်းတီႈလႅၵ်ႈလၢႆႈၸွမ်း ၶဝ်ပဵၼ်ၵူၼ်းယိုတ်ႈလႆႈႁူတ်းလႆႈ ၶဝ်ပဵၼ်ၵူၼ်းတီႈၶဝ်ႈၵႄႈၵူၼ်းတင်းၼမ်လႆႈ။ ဢၼ်ၼႆႉၶႃႈ ၵူၼ်းဢၼ်ၵိူတ်ႇပီငူးၵၢင်ဝၼ်း။ ဢေႃႈၶႃႈ။ ၼႃႇႁႃႉ။ ၵမ်းၼႆႉ ၵူၼ်းၵိူတ်ႇပီငူးၼႃႇၶႃႈ ပေႃးဝႃႈၵိူတ်ႇပီငူး ပေႃးၵိူတ်ႇၵၢင်ၶိုၼ်းသမ်ႉ တၢင်းယၢမ်ႈဢၵျၢင်ႉသမ်ႉ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဢၼ်ၵိူတ်ႇပီငူးၵၢင်ၶိုၼ်းၼႆႉ ပဵၼ်ၵူၼ်းပိၺ်ႇၺႃႇလီ ဢွင်ႈၼဝ်ႈၵွင်ႈလႄႈ ဢၼ်ဝႃႈၼၼ်ႉၼႃႇ။ ဢေႃႈၶႃႈ။ ပဵၼ်ၵူၼ်းၺၢၼ်ႇလီ ၺၢၼ်ႇလႅတ်း ၺၢၼ်ႇၽၢႆ ၵူၺ်းၵႃႈ ပဵၼ်ၵူၼ်းၸဝ်ႈၸူႉၶႃႈ။ ဢေႃႈၶႃႈ။ ပဵၼ်ၵူၼ်းၸဝ်ႈၸူႉ မီးမေးလၢႆၵေႃႉ ပေႃးပဵၼ်ၵူၼ်းၸၢႆးၵေႃႈ ပေႃးပဵၼ်မႄႈယိင်းၵေႃႈ မီးၸူႉလၢႆၵေႃႉ ၼၼ်ႉၼႃႇၶႃႈ။ ပဵၼ်ၵူၼ်းၸဝ်ႈၸူႉလၢႆၸႂ် ၼႃႇႁႃႉ ၸႂ်ၼမ် ပဵၼ်ၵူၼ်းၸႂ်ၼမ်ၶႃႈ။ ဢေႃႈၶႃႈ။ ပဵၼ်ၵူၼ်းၸႂ်ၼမ် ယဝ်ႉၶႃႈၼႃႇ ပဵၼ်ၵူၼ်းၸႂ်ၼမ်ၼႆႉ သွၼ်ဝႃႈ ၶႂ်ႈမီးၸူႉႁၵ်ႉၼမ်ၼမ် ၵေႃႉႁၵ်ႉၼမ်ၼမ်။ ယဝ်ႉၵေႃႈ ပဵၼ်ၵူၼ်းၶီႈၶႅၼ်ၶႃႈ။ ၵူၺ်းၵႃႈ ၵေႃႉဢၼ်မၼ်းႁၵ်ႉၼႆႉ တေၵႂႃႇမီးၽႂ်ထႅင်ႈလႆႈ၊ မၼ်းၼႆႉ တေၵႂႃႇမီးၽႂ်ထႅင်ႈၵႃႈႁိုဝ်ၵေႃႈလႆႈၶႃႈ။ ၵူၼ်းပီငူးၼႆႉ ႁူဝ်ၸႂ်မၼ်းပဵၼ်ၼၼ်ၼေႃႈ၊ ပဵၼ်ၵူၼ်းၸဝ်ႈၸူႉ ၶီႈႁိုင်။ ၸဝ်ႈၸူႉၵေႃႈၸဝ်ႈၸူႉ၊ ၸဝ်ႈၸူႉၼႆႉ ပဵၼ်ၵူၼ်းမီးၽႂ်ထႅင်ႈၵႃႈႁိုဝ်ၵေႃႈလႆႈ။ ယၢမ်းၶီႈႁိုင်ဢၼ်ဝႃႈၼၼ်ႉ မၼ်းလူဝ်ႇပဵၼ် မၼ်းၶႅၼ် ဢမ်ႇၶႂ်ႈပၼ်ၵေႃႉဢၼ်မၼ်းႁၵ်ႉမီးၽႂ် ၵူၺ်းၵႃႈ မၼ်းသမ်ႉၶႂ်ႈၵႂႃႇမီးၽႂ်ၵေႃႈလႆႈ၊ ႁၼ်ၵႄႈတူဝ်ဢိတ်းၼိုင်ႈ ၵႃႈၼႃႈ ၵူၼ်းၵိူတ်ႇပီငူးၵၢင်ၶိုၼ်းၼႆႉ။ ယဝ်ႉၵေႃႈ ပဵၼ်ၵူၼ်းတီႈ ပေႃးဝႃႈႁၵ်ႉၽႂ်ယဝ်ႉ ၸိူၵ်ႈၽႂ်ယဝ်ႉ ၶႂ်ႈလႆႈလႂ်ၼႆၼႆႉ ၶႂ်ႈဢဝ်ၶွပ်ႈၶွင်းဝႆႉၵေႃႉလဵဝ် ၶႂ်ႈဢုပ်ႉပိူင်ႇဝႆႉၵေႃႉလဵဝ် ဢမ်ႇၶႂ်ႈပၼ်ၽႂ်မႃးယႃႉမႃးၵဝ်းၼႃႇ။ ၶႂ်ႈမီးၵေႃႉလဵဝ် ၶႂ်ႈဢဝ်ပဵၼ်ၶွင်ႁဝ်းၵေႃႉလဵဝ် ၶႅၼ်ဝႆႉတႃႇႁဝ်းၵေႃႉလဵဝ် ၵူၺ်းၵႃႈ တူဝ်ၸဝ်ႈၵဝ်ႇသမ်ႉ ၵႂႃႇမီးထႅင်ႈၵေႃႉၵေႃႉၼၼ်ႉၼႃႇ။ ပဵၼ်ၵူၼ်းၸဝ်ႈၸူႉ ပဵၼ်ၵူၼ်းလၢႆၸႂ်ၼႃႇႁႃႉ။ ပေႃးၽႂ်ၵိူတ်ႇပဵၼ်ပီငူးၵၢင်ဝၼ်းၼႃႇႁႃႉ ၸဝ်ႈၸူႉ လၢၼ်ႉပိူဝ်ႇသႅၼ်ႉ ၾၼ်းထူင်း ဢမ်ႇၸႂ်ႈ သိၼ်သႄႇၾၼ်းထူင်းၵေႃႈ ၾၼ်းထူင်းလႆႈၼႃႇ ၾၼ်းထူင်း ၼႃႇႁႃႉ။ ပေႃးၽႂ်ၵိူတ်ႇပီငူး မၼ်းပဵၼ်ၵၢင်ၶိုၼ်းၼႆႉၼႃႇ ၸဝ်ႈၸူႉ ၶီႈႁိုင် ၶီႈၶႅၼ် လၢႆၸႂ် ပဵၼ်ၵူၼ်းၸႂ်ၼမ် ၾၼ်းထူင်း ၼႃႇႁႃႉ။ ၼႃႇႁႃႉ ၵမ်းၼႆႉ ထတ်းၵႂႃႇထႅင်ႈၶႃႈ။ ဢေႃႈၶႃႈ ၵမ်းၼႆႉ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ၵိူတ်ႇၺႃးမႅၼ်ႈပီမႃႉၶႃႈ။ ၵူၼ်းၵိူတ်ႇပီမႃႉၼႆႉ ပေႃးၵိူတ်ႇၵၢင်ဝၼ်း ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီမႃႉ ဢၼ်ပဵၼ်ၵၢင်ဝၼ်းၼႆႉ ပဵၼ်ၵူၼ်းတီႈ မီးတၢင်းၵႅၼ်ႇၶႅင်ၶႃႈ၊ မီးလွင်ႈၵႅၼ်ႇၶႅင်၊ မီးတၢင်းမၼ်ႈ မီးလွင်ႈမၼ်ႈၵိုမ်း၊ ႁဵတ်းသင်ၵေႃႈ ပဵၼ်ၵူၼ်းတီႈဢူတ်းၶၢမ်ႇ မီးမၼ်ႈၵိုမ်း ၵႅၼ်ႇၶႅင်။ ယိူၼ်ႉၵၼ်လႆႈၼေႃႈ။ ယိူၼ်ႉၵၼ်လႆႈ။ ယဝ်ႉၵေႃႈ ပဵၼ်ၵူၼ်းတီႈ သူင်ႁဵတ်းသင်ၼႆႉ ႁဵတ်းႁႅင်းၵူၺ်း။ ဢေႃႈၶႃႈ။ ႁဵတ်းႁႅင်းၵူၺ်း ဢမ်ႇၸိူၵ်ႈ ၽႂ်မႃးၸီႉသင်ႇ ႁဵတ်းၼႆႉလႄႈဢၢႆႈ ႁဵတ်းၼႆႉလႄႈဢီႇ ႁဵတ်းၼႆႉလႄႈၼၢင်း ႁဵတ်းၼႆႉလႄႈၼွင်ႉ ႁဵတ်းၼႆႉလႄႈပီႈ ႁဵတ်းၼႆႉလႄႈလၢၼ် ႁဵတ်းၼႆႉလႄႈလုၵ်ႈ ဢမ်ႇၸိူၵ်ႈၽႂ်မႃးၸီႉၶႃႈ။ ဢေႃႈၶႃႈ။ ႁဵတ်းႁႅင်းၵူၺ်း။ ပေႃးပိူၼ်ႈမႃးၸီႉသႃႇပႅတ်ႈ ႁဵတ်းႁႅင်းၵူၺ်းသူလႄႈၼႆ။ ၵွပ်ႈပိူဝ်ႈပဵၼ်ၵူၼ်းတီႈသူင်ႁဵတ်းႁႅင်းၵူၺ်း ၸိူၵ်ႈႁဵတ်းႁႅင်းၵူၺ်း ပေႃးႁဵတ်းႁႅင်းၵူၺ်းၼႆ ႁဵတ်းသင်ၵေႃႈပဵၼ်ဢႃႈ။ ဢေႃႈၶႃႈ။ ပေႃးပိူၼ်ႈမႃးၸီႉၼိဝ်ႉသင်ၼႆ ၶဝ်သႃႇပႅတ်ႈယဝ်ႉ ႁဵတ်းႁႅင်းၵူၺ်းသူလႄႈ။ ၵွပ်ႈၼၼ်ၼႆ ၵူၼ်းၵိူတ်ႇပီမႃႉၼႆႉ ၶဝ်ႁဵတ်းႁႅင်းၵူၺ်းၶဝ်ၼႆႉ ၶဝ်ႁဵတ်းလႆႈလီၶႃႈ။ ယဝ်ႉၵေႃႈ ၵူၺ်းၵႃႈပဵၼ်ၵူၼ်းတီႈ ပိုတ်ႇၵႂၢင်ႈယူႇၶႃႈၼႃႇ။ ဢေႃႈ။ ပိုတ်ႇၵႂၢင်ႈ ဢၼ်ဝႃႈၼႆႉ ၽႂ်ၶႂ်ႈဝႃႈသင် ပိူၼ်ႈႁွင်ႉဝႃႈ ၵူၼ်းႁဵၼ်းပဵၼ်တပႄး ၵူၼ်းၼႄးပဵၼ်သြႃႇၼႆၼႃႇ။ ၸႂ်ႈ။ ၵူၼ်းႁဵၼ်းပဵၼ်တပႄး ၵူၼ်းၼႄးပဵၼ်သြႃႇ။ ပဵၼ်ၵူၼ်းၸႂ်ၵႂၢင်ႈၼႃႇ။ ပဵၼ်ၵူၼ်းၸႂ်ၵႂၢင်ႈ ၽႂ်ၶႂ်ႈႁဵတ်း ၽႂ်ၶႂ်ႈၼႄးလႆႈယူႇ။ ၵူၺ်းၵႃႈ ပေႃးမႃးႁဵတ်းမႃးၼႄးၼမ်ၼမ် မႃးႁဵတ်းလႆႈသူင်ၼႃႇ။ ဢေႃႈၶႃႈ။ ပဵၼ်ၵူၼ်းတီႈသူင်ႁဵတ်းဢီႈသင်ၵေႃႈလဵဝ် ယဝ်ႉၵေႃႈ ႁဵတ်းလႆႈႁိုင် ႁဵတ်းလႆႈလီၼႃႇ။ ပဵၼ်မီးၵူၼ်းမီးတၢင်းဢူတ်းၶၢမ်ႇၸိူင်ႉၼၼ်ၶႃႈ။ ဢေႃႈၶႃႈ။ မၼ်ႈၵိုမ်း။ ဢေႃႈ ပီႈၸိၼ်းသႄႇ ၵိူတ်ႇပီမႃႉၶႃႈ ယူႇပၼ်ၼႆၼႆႉ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵမ်းၼႆႉႁမ်ႉ ၵိူတ်ႇပီမႃႉမိူၼ်ၵၼ်ၶႃႈ ၵေႃႈၵိူတ်ႇၵၢင်ၶိုၼ်း သမ်ႉပဵၼ်ၸိူင်ႉႁိုဝ်ၶႃႈ ဢၵျၢင်ႉတၢင်းယၢမ်ႈၶဝ်။ ၵူၼ်းၵိူတ်ႇပီမႃႉၵၢင်ၶိုၼ်းၼႆႉ ပဵၼ်ၵူၼ်းမီးပႃႇရမီႇၽုင်းတၶူဝ်းယႂ်ႇၼႃႇ။ ဢေႃႈၶႃႈ။ ယဝ်ႉၵေႃႈပဵၼ်ၵူၼ်းတီႈမီးသင်လၢတ်ႈသိုဝ်ႈသိုဝ်ႈ သိုဝ်ႈၵႂႃႇသိုဝ်ႈမႃး ၵႂႃႇသိုဝ်ႈတႃ မႃးသိုဝ်ႈတိၼ်ၶႃႈ။ ဢေႃႈၶႃႈ။ ႁႃႉ ၵူၺ်းၵႃႈမၼ်းဢမ်ႇမီးတၢင်းဢူတ်းၶၢမ်ႇၼႂ်းၶၢဝ်းယၢဝ်း။ လွင်ႈယိူၼ်ႉၵၼ်ႈ။ လွင်ႈယိူၼ်ႉၵၼ်ႈၼႂ်းၶၢဝ်းယၢဝ်း မိူၼ်ၸိူင်ႉဝႃႈ ႁဵတ်းသင်ၼႆႉ ပဵၼ်ၵူၼ်းႁိုဝ်လႆႈ တင်ႈၸႂ်တင်ႈၶေႃးလႆႈႁဵတ်းၼႆႉ ဢမ်ႇပဵၼ်ၶႃႈ။ ဢေႃႈ။ ၼႃႇ ၶဝ်ၶႂ်ႈႁဵတ်း ၶဝ်တေႁဵတ်း ပေႃးဢမ်ႇပေႃးၸႂ်ႁဵတ်း ၶဝ်ၵေႃႈဝႆႉၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆႉ ပဵၼ်ၵူၼ်းတီႈႁဵတ်းသင်ၵႂႃႇယဝ်ႉၼႆၼႆႉ ၸၢင်ႈၵႂႃႇၵၢၼ်ႉၼႂ်းၵႄႈၵၢင်မၼ်းၼႃႇ။ ၸမ်တေယဝ်ႉမႃးၼႆႉ ၸၢင်ႈပွႆႇပႅတ်ႈႁေ ၵၢင်တၢင်းႁႂ်ႈၼႆၶႃႈ။ ႁၵ်းၶိုင်ႈၵၢင်ပႅတ်ႈၼေႃႈ။ ႁၵ်းၶိုင်ႈၵၢင်ပႅတ်ႈ ႁဵတ်းသင်ဢမ်ႇသုတ်းလႆႈၶႃႈ။ တၼ်းထိုင်ယွတ်ႈႁွတ်ႈပၢႆႁေ ၸႂ်တူၵ်းပႅတ်ႈႁႂ်ႈၼႆ။ ဢိူဝ်ႈ ၸႂ်တူၵ်းပႅတ်ႈ ယဝ်ႉၵေႃႈ ဢေႃႈ တၼ်းထိုင်တီႈႁွတ်ႈယွတ်ႈတီႈပၢႆၵေႃႈ ႁၵ်းပႅတ်ႈႁႂ်ႈၼႆၶႃႈ။ ဢေႃႈၶႃႈ။ ဢေႃႈ ၵွပ်ႈၼၼ်ၼႆ ဢၼ်ၼႆႉၶႃႈ ၵူၼ်းၵိူတ်ႇပီမႃႉၵၢင်ၶိုၼ်းၶႃႈ ဢဝ်ၶၢဝ်းယၢဝ်းဢမ်ႇလႆႈၶႃႈ။ ဢေႃႈၶႃႈ။ ႁႃႉ။ ဢေႃႈၶႃႈ ၵမ်းၼႆႉ ၵူၼ်းၵိူတ်ႇၺႃးမႅၼ်ႈပီပႄႉၶႃႈ။ ၵူၼ်းၵိူတ်ႇပီပႄႉ ပေႃးၵိူတ်ႇၵၢင်ဝၼ်းၼႆ ႁႂ်ႈဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီပႄႉ ဢၼ်ပဵၼ်ၵၢင်ဝၼ်းၼႆႉၵေႃႈ ပဵၼ်ၵူၼ်း သူပ်းဢမ်ႇသဵင်ၶႃႈ ၵတ်းၵတ်းယဵၼ်ယဵၼ်ၶႃႈ ၼႃႇ ပဵၼ်ၵူၼ်းသူင်ၵတ်းယဵၼ် ပဵၼ်ၵူၼ်းတီႈမီးလွင်ႈၼႂ်းၵၢၼ်တီႈ တီႈဢူတ်းၶၢမ်ႇသုင်ၶႃႈ။ ဢေႃႈၶႃႈ။ မၼ်းပဵၼ်ၵူၼ်းမီးၵႂၢမ်းယိူၼ်ႉသုင်ၼႃႇ ၵူၺ်းၵႃႈ မီးၵႂၢမ်းယိူၼ်ႉသုင်ၵေႃႈၸႂ်ႈယူႇ ပေႃးၵူၼ်းပီပႄႉ ဢၼ်ပဵၼ်ၵၢင်ဝၼ်းၼႆႉၼႃႇ ပေႃးမၼ်းယိူင်းဢၢၼ်းတႃႇတီႈတေၵႂႃႇပိုင်ႈၽႂ်ဝႃႈၼၼ်ၼႃႇ မၼ်းပိုင်ႈဢမ်ႇလႆႈၶႃႈ မၼ်းၵႂႃႇပိုင်ႈပိူၼ်ႈဢမ်ႇလႆႈ။ ဢေႃႈၶႃႈ။ ပဵၼ်သင်ဢမ်ႇႁူႉ ၵူၼ်းၵိူတ်ႇပီပႄႉၵၢင်ဝၼ်းၼႆႉ မၼ်းၵႂႃႇယွၼ်းပိုင်ႈယွၼ်းဢိင်ပိူၼ်ႈၼႆႉ ဢမ်ႇလႆႈၶႃႈ။ ဢေႃႈ ပိုင်ႈတူဝ်ၵဝ်ႇၵေႃႈလႆႈၶႃႈၼေႃႈ။ ပိုင်ႈတူဝ်ၵဝ်ႇၵေႃႈလႆႈၶႃႈ။ ဢေႃႈၶႃႈ။ ပိုင်ႈတူဝ်ၵဝ်ႇၵေႃႈလႆႈ ပိုင်ႈပိူၼ်ႈဢမ်ႇလႆႈၶႃႈ ၼႃႇႁႃႉ။ ဢေႃႈ ၵူၼ်းၵိူတ်ႇပီပႄႉမိူၼ်ၵၼ်ၶႃႈ ပေႃးဝႃႈၵိူတ်ႇၺႃးၵၢင်ၶိုၼ်းၼႆသမ်ႉ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇပီပႄႉၵၢင်ၶိုၼ်းၼႆႉ ပဵၼ်ၵူၼ်းတီႈမီးမႃႇၼႃႉယႂ်ႇၶႃႈ။ မႃႇၼႃႉယႂ်ႇ ႁူဝ်ၶႅင် ၵူၺ်းၵႃႈသမ်ႉၵႆႉ ၼႃႇ ထွမ်ႇလီၼႃႇ မႃႇၼႃႉယႂ်ႇ ႁူဝ်ၶႅင် ၵူၺ်းသမ်ႉၵႆႉ။ ဢေႃႈၶႃႈ။ ယဝ်ႉၵေႃႈ ႁူႉၸၵ်းတႃႇတီႈတေ ပိူၼ်ႈႁွင်ႉဝႃႈ ႁူႉၸၵ်းတႃႇတီႈတေ မေႃဢုပ်ႇၼူဝ်းၵၼ်ၼႃႇ သူၺ်ႇၼူၺ်းၵၼ် မေႃဢုပ်ႇၼူဝ်းၵၼ် မေႃသူၺ်ႇၼူၺ်းၵၼ် ယဝ်ႉၵေႃႈ ပဵၼ်ၵူၼ်းတီႈယွႆႈယႅမ်ႉဢိတ်းၼိုင်ႈ တူၺ်းမိူၼ်ယွႆႈယွႆႈယႅမ်ႉယႅမ်ႉဝႆႉၼိုင်ႈၶႃႈၼႃႇ။ ဢေႃႈၶႃႈ။ ၵူၺ်းၵႃႈ ပဵၼ်ၵူၼ်းၵိူတ်ႇပီပႄႉ ဢၼ်ပဵၼ်ၵၢင်ၶိုၼ်းၼႆႉ ဢမ်ႇပဵၼ်တူဝ်ၶွင်တူဝ်ၵဝ်ႇၶႃႈ။ ဢေႃႈၶႃႈ။ ထၢမ်ပိူၼ်ႈသဵင်ႈသဵင်ႈ ဢဝ်ပိူၼ်ႈဝႃႈ ၶႂ်ႈတင်းၼမ်ၶႃႈ။ ဢၼ်ၸဝ်ႈၵဝ်ႇမူၼ်ႈ တူဝ်ၸဝ်ႈၵဝ်ႇဝႃႈၼႆႉ ဢမ်ႇပေႃးမီးၶႃႈ။ ဢေႃႈၶႃႈ။ ၵႆႉ ၵူၺ်းၵႃႈ လူဝ်ႇႁႂ်ႈပိူၼ်ႈမွၵ်ႇ လူဝ်ႇပိူၼ်ႈသင်ႇ လူဝ်ႇပိူၼ်ႈသွၼ် လူဝ်ႇပိူၼ်ႈၸႂ်ႉ ဢၼ်လႂ်ဝူၼ်ႉလႆႈၵေႃႈ လဵဝ် ဢမ်ႇပေႃးမီးၶႃႈ။ ဢေႃႈၶႃႈ။ ၼႆၶႃႈ ၵူၼ်းၵိူတ်ႇပီပႄႉ ဢၼ်ပဵၼ်ၵၢင်ၶိုၼ်းၼႆႉ။ ဢေႃႈၶႃႈ။ ယိၼ်းၸူမ်းၶႃႈ။ ၵမ်းၼႆႉသမ်ႉ ပေႃႈမႄႈပီႈၼွင်ႉၶဝ်ၶႃႈ ၸိူဝ်းလႂ်ၵေႃႉလႂ်ၸဝ်ႈလႂ် ၵိူတ်ႇၺႃးပီလိင်းၶႃႈ။ ၵူၼ်းၵိူတ်ႇပီလိင်းၼႆႉ ပေႃးၵိူတ်ႇၵၢင်ဝၼ်းၼႆႉ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီလိင်း ဢၼ်ပဵၼ်ၵၢင်ဝၼ်းၶႃႈၼေႃႈ။ ၵူၼ်းၵိူတ်ႇပီလိင်း ဢၼ်ပဵၼ်ၵၢင်ဝၼ်းၼႆႉ ပပ်ႉတူဝ်ၵဵင်ႇ။ ဢေႃႈ ဝႃႈ မေႃလႅၵ်ႈလၢႆႈၸွမ်း ငဝ်းလၢႆး ၶႅတ်ႈၵၢပ်ႈ ပၢၼ်ဝၢၼ်ႈမိူင်းလႄႈ ငဝ်းလၢႆးၸွမ်း တႃႇသေႇၵၼ်ၼေႃႈ။ ဢူဝ်ႇၶေႇ မေႃလႅၵ်ႈလၢႆႈၸွမ်း ဢၼ်တီႈငဝ်းလၢႆး ငဝ်းလၢႆး ငဝ်းလၢႆးဝၢၼ်ႈမိူင်းၵေႃႈလီ ငဝ်းလၢႆးၵၢပ်ႈပၢၼ်ၵေႃႈလီၼႃႇ။ ဢေႃႈၶႃႈ။ ပဵၼ်ၵူၼ်း ၵွပ်ႈပိူဝ်ႈပဵၼ်ၵူၼ်းလႅတ်း ပဵၼ်ၵူၼ်းလႅတ်းၶႃႈၼေႃႈ။ ပဵၼ်ၵူၼ်းႁူဝ်လႅမ်။ ဢေႃႈၶႃႈ။ ႁူဝ်လႅမ် ဝၢၼ်ႈလၵ်းလႅမ်ၶႃႈၼႃႇ။ လၵ်းလႅမ်ၶႃႈ။ မီးဢၢၼ်ႇၽၢႆလီၼၼ်ႉၶႃႈ။ ဢေႃႈၶႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈမီးပိၺ်ႇၺႃႇလီ။ ဢေႃႈ။ ယဝ်ႉၵေႃႈ ပဵၼ်ၵူၼ်းမီးၼမ်ႉၵတ်ႉ။ ပဵၼ်ၵူၼ်းမိၼ်းပႃးၼမ်ႉၵတ်ႉၶႅၼ်ႇၼႃႇ။ ၶႃႈ။ ၵွပ်ႈပိူဝ်ႈၼႆ ၶႃၵေႃႈၺႅပ်ႉၵိင်ႇမႆႉလႆႈ မိုဝ်းၵေႃႈၺႅပ်ႉၵိင်ႇမႆႉလႆႈ။ ဢေႃႈ တူၺ်းလူး။ ၶႃႈ။ ၵတ်ႉၶႅၼ်ႇတႄႉၼေႃႈ။ ပဵၼ်ၵူၼ်းၺႅပ်ႉ ၶူးမိူင်းလီဢမ်ႇဢဝ်ၶႃၺႅပ်ႉၵိင်ႇမႆႉလႆႈၵႃႈ။ ဢမ်ႇလႆႈၶႃႈ။ ၵွပ်ႈၼၼ်ၼႆ ၵူၼ်းၵိူတ်ႇပီလိင်း ဢၼ်ပဵၼ်ၵၢင်ဝၼ်းၼႆႉ မီးလွင်ႈၵတ်ႉ မီးၼမ်ႉၵတ်ႉ။ လႅတ်းၵေႃႈလႅတ်း။ ဢေႃႈ ၶႃႈ။ ယဝ်ႉၵေႃႈ သူင်ႇႁႂ်ႈပိူၼ်ႈယွင်ႈဢၢမ်းၶဝ်။ ၵျိူတ်ႈႁႂ်ႈပိူၼ်ႈယွင်ႈဢၢမ်း။ ၸူဝ်ႈပိူၼ်ႈယွင်ႈဢၢမ်း ပေႃးဝႃႈ ၶဝ်ၶႂ်ႈမီးၸိုဝ်ႈမီးသဵင်ၼၼ်ႉၶႃႈၼႃႇ။ ၶႃႈ။ ယဝ်ႉၵေႃႈ ၵွပ်ႈပိူဝ်ႈၶဝ်ၶႂ်ႈပိူၼ်ႈယွင်ႈဢၢမ်းၶဝ်ၼႆၼႆႉ ၶဝ်ၼႆႉပဵၼ်ၵူၼ်းတီႈ ပေႃးလႆႈငိုၼ်းမႃးၼႆ ၸၢႆႇပႅတ်ႈတိၵ်းတိၵ်း။ ဢေႃႈ ၵဵပ်းတိုၼ်းဢမ်ႇလႆႈ။ ဢေႃႈ ၶႃႈ။ ၵဵပ်းယၢပ်ႇ။ ဢေႃႈ ၶႃႈ။ ၵဵပ်းယူႇယၢပ်ႇၼႃႇ ထူင်ငိုၼ်းႁူဝ် ၼမ်ႉၸိုမ်းသၢႆး။ ဢေႃႈ ၶႃႈ။ ၼႆၶႃႈ ၵူၼ်းၵိူတ်ႇဢၼ်ပီလိင်း ဢၼ်ပဵၼ်ၵၢင်ဝၼ်းၶႃႈ။ ဢေႃႈ ၶႃႈ။ ဢေႃႈၶႃႈ ၵမ်းၼႆႉ ၵူၼ်းၵိူတ်ႇပီလိင်းမိူၼ်ၵၼ်ၶႃႈ။ သင်ဝႃႈၵိူတ်ႇပီလိင်း ၵိူတ်ႇၺႃးၵၢင်ၶိုၼ်းသမ်ႉ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၶႃႈ။ ၵူၼ်းၵိူတ်ႇပီလိင်း ဢၼ်ပဵၼ်ၵၢင်ၶိုၼ်းသမ်ႉ ပဵၼ်ၵူၼ်းတီႈသူင်ၸေႃႇၼႃႇ သူင်ပျေႃႇၶႃႈၼႃႇ။ ဢေႃႈၶႃႈ။ ၼင်ႇႁိုဝ်တေၸေႃႇၼၼ်ႉ ၶဝ်မေႃၶပ်ႉၶိုင်ၼႃႇၶႃႈ။ သူင်ၸေႃႇ သူင်ယုမ်ႉ သူင်ၶူဝ် မေႃဢုပ်ႇ မေႃလၢတ်ႈ လီႁဵတ်းၵေႃႉထူၼ်ႈၼေႃႈ။ ဢေႃႈၶႃႈ။ ဢမ်ႇပေႃးႁဵတ်းၵေႃႉၶဝ်ၸေႃႇ။ ဢေႃႈ။ တၢင်းသိူဝ်းၸႂ်ၼႆႉတႄႉ တိုၵ်ႉမီးတီႈၶဝ်ဢႃႈ။ ယဝ်ႉၵေႃႈ ၵူၺ်းၼင်ႇၼၼ်သေတႃႉၵေႃႈၼႃႇ ၶဝ်မေႃႁဵတ်းၵေႃႉပိူၼ်ႈၸိူင်ႉၼၼ်သေတႃႉၵေႃႈ ၵူၺ်းၵႃႈသမ်ႉပဵၼ်ၵူၼ်းတီႈ ဢဝ်ၼမ်ႉဝူၼ်ႉၼမ်ႉၵိုတ်း ဢဝ်ပၢႆးဝူၼ်ႉၶွင်ၸဝ်ႈၵဝ်ႇပဵၼ်ယႂ်ႇ။ ဢေႃႈ။ မိူၼ်ၸိူင်ႉဝႃႈ ၸူးၵၼ်မႃးၸေႃႇတႄႉတႄႉၼႃႇ။ ဢေႃႈၶႃႈ။ ၵူၺ်းၵႃႈ ၶႂ်ႈထွမ်ႇၽဵင်းပုၵ်ႈလႂ်ၼႆ လူဝ်ႇဢဝ်ၶဝ်ၵူတ်းဝႃႈ။ ဢေႃႈၶႃႈ။ ၶႂ်ႈႁွင်ႉၵႂၢမ်းပုၵ်ႈလႂ် လူဝ်ႇဢဝ်ၶဝ်ဝႃႈ။ ၵွပ်ႈၼၼ်ၼႆ ၶဝ်ပဵၼ်ၵူၼ်းတီႈၸေႃႇၸႂ်ယူႇ ပဵၼ်ၵူၼ်းလီၵေႃႉၸႂ်ယူႇ ပဵၼ်ၵူၼ်းမေႃဢဝ်ၸႂ်ပိူၼ်ႈၸႂ်ယူႇ ဢဝ်ၸႂ်ၵူႈမဵဝ်းမဵဝ်း ယုၵ်ႉဝဵၼ်ႉမဵဝ်းလဵဝ်ၶႃႈ။ ဢဝ်ၶဝ်ၼႆႉ ၵူၼ်းဢၼ်ၵိူတ်ႇပီလိင်း ဢၼ်ပဵၼ်ၵၢင်ၶိုၼ်းၼႆႉ ၶဝ်ဢဝ်ပၢႆးဝူၼ်ႉၶဝ်ပဵၼ်ယႂ်ႇ။ ဢေႃႈ။ ပၢႆးဝူၼ်ႉၸဝ်ႈၵဝ်ႇပဵၼ်ယႂ်ႇ။ ဢေႃႈၶႃႈ။ ပေႃးႁပ်ႉပၢႆးဝူၼ်ႉၽႂ်။ ဢေႃႈၶႃႈ။ ၼႃႇၶႃႈ။ ဢေႃႈၶႃႈ။ ၵမ်းၼႆႉသမ်ႉ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ ၶႅမ်ႉတႄႉတႄႉၶႃႈ ၼိုင်ႈထွမ်ႇၼိုင်ႈၶႅမ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ၸိူဝ်းၵိူတ်ႇၺႃးပီၵႆႇၶႃႈ ၽူႈလႂ်ၵိူတ်ႇၺႃးပီၵႆႇၶႃႈၼေႃႈ ၵူၼ်းၵိူတ်ႇပီၵႆႇ ပေႃးၵိူတ်ႇၵၢင်ဝၼ်းၼႆႉ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇပဵၼ်ပီၵႆႇၶႃႈၼေႃႈ ၵူၼ်းၵိူတ်ႇပဵၼ်ပီၵႆႇၵၢင်ဝၼ်းၼႆႉ ပဵၼ်ၵူၼ်းတီႈမေႃဝႆႉတူဝ် မိူၼ်ၼင်ႇၼူၵ်ႉႁၢင်ႇသႃႇၶမ်းၼၼ်ႉၼေႃႈ။ ဢေႃႈ။ မေႃဝႆႉတူဝ်ႁၢင်ႈလီႁၢင်ႈလဝ်းသုင် မိၼ်ၽလပ်ႉ ၽလပ်ႉၼၼ်ႉၼႆၶႃႈ။ ဢေႃႈၶႃႈ။ မၼ်းပဵၼ်ၵူၼ်းတီႈ ႁၢင်ႈၽၢင်ၶဝ်ၼႆႉ ပေႃးဝႃႈမိူၼ်ၵိၼ်ၼႃႇလီႇလူင်းမိူင်းၼႆ ၶဝ်မေႃႁိူၼ်းၶႃႈ။ ပေႃးပဵၼ်ၼၢင်းယိင်းၼႆႉ ပေႃးပဵၼ်ၵူၼ်းၸၢႆးၵေႃႈ ႁဵတ်းႁၢင်ႈမိူၼ်မႄႈယိင်းၼၼ်ႉၶႃႈ။ ႁဵတ်းႁၢင်ႈ ႁဵတ်းႁၢင်ႈၶႅမ်ႉၶႅမ်ႉၵွၼ်ႇ။ ဢေႃႈ ၶႅမ်ႉၶႅမ်ႉ ပေႃးဝႃႈၶႅမ်ႉလႅပ်ႈလီလီၼႆႉ ပႆဢွၵ်ႇႁိူၼ်းၶႃႈ။ ဢေႃႈၶႃႈ။ မၢၼ်ႇၼႆႉ ယၵ်ႉဢဝ်ယၵ်ႉထႅင်ႈၶႃႈ။ ဢေႃႈၶႃႈ။ ပေႃးတေၶဝ်ႈယူႇၼႂ်းမၢၼ်ႇၼေႃႈ။ ၵွပ်ႈၼၼ်ၼႆ ၵူၼ်းၸၢႆးၵေႃႈလီ မႄႈယိင်းၵေႃႈလီ ဢၼ်ၵိူတ်ႇပဵၼ်ပီၵႆႇ ဢၼ်ပဵၼ်ၵၢင်ဝၼ်းၶႃႈၼေႃႈ။ ဢေႃႈၶႃႈ။ ၵေႃႈပဵၼ်ၵူၼ်းတီႈ ႁဵတ်းႁၢင်ႈၵေႃႈ ၸိူၵ်ႈဝႆႉတူဝ်သုင်ဝႆႉၵွၼ်ႇ။ ဢေႃႈၶႃႈ။ ႁဵတ်းယွင်ႈႁၢင်ႈၵေႃႈ ပဵၼ်ၵူၼ်းၽၢၼ်ၵေႃႈယဝ်ႉၶႃႈၼႃႇ။ ဢေႃႈၶႃႈ။ ၵေႃႈၵႂႃႇဝႆႉတူဝ်ၼႆႉ မိူၼ်ၼင်ႇပဵၼ်သထေးလူင်ၶႃႈ။ ဢေႃႈ။ ယဝ်ႉၵေႃႈ ပဵၼ်ၵူၼ်းသိုဝ်ႈသိုဝ်ႈၶႃႈ။ ပဵၼ်ၵူၼ်းသိုဝ်ႈသိုဝ်ႈ ပဵၼ်ၵူၼ်းတီႈ မီးႁၢင်ႈၵေႃႈ ဝႃႈသိုဝ်ႈသိုဝ်ႈ ႁဵတ်းသိုဝ်ႈသိုဝ်ႈၶႃႈ။ ၸႂ်သိုဝ်ႈၸႂ်ယူႇ။ ယဝ်ႉၵေႃႈ ပဵၼ်ၵူၼ်းတီႈပႆသိုဝ်ႈသိုဝ်ႈ။ ဢေႃႈၶႃႈ။ ပဵၼ်ၵူၼ်းတီႈပေႃးၽုင်းတၶူဝ်းယႂ်ႇဢႃႈ။ ဢေႃႈၶႃႈ။ တူၺ်းၵႆႇၶႃႈလႄႈ ၵႆႇၼႆႉ ၸုၵ်းၼႆႉ ပေႃးၸုၵ်းၼႆႉတႄႉ မၼ်းႁၢင်ႈၽၢင်ၶဝ်ၼႆႉတႄႉ ၶႅမ်ႉဝႆႉၼႃႇ။ ၶႅမ်ႉဝႆႉၼႃႇ။ ဢၼ်ၼၼ်ႉၶိုဝ်းၵႆႇၼႃႇ။ ယဝ်ႉၵေႃႈ ပဵၼ်ၵူၼ်း ၵႆႇၵၢင်ဝၼ်းၼႆႉ မၼ်းတိုၼ်းၸုၵ်းၶႃႈလူး ပႃးလႄႈ မၼ်းတိုၼ်းၸုၵ်းၶႃႈၼႃႇ။ ပေႃးၼၼ်ၼႆ ၵူၼ်းၵိူတ်ႇပီၵႆႇၵၢင်ဝၼ်းၼႆႉ ပဵၼ်ၵူၼ်းတီႈတူဝ်သိုဝ်ႈၶႃႈ။ ဢေႃႈၶႃႈ။ လင်ပေႃးၵူတ်ႉပေႃးငေႃးၶႃႈ ပေႃးထဝ်ႈမႃးၵေႃႈ ဢေႃႈ ၶဝ်ပဵၼ်တူဝ်သိုဝ်ႈၼႆၶႃႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈ မီးၸွင်ႇလၢတ်ႈ မီးဢမ်ႇလၢတ်ႈၶႃႈ။ ဢေႃႈၶႃႈ။ ပဵၼ်ၵူၼ်းတီႈဢမ်ႇမေႃၵႂႃႇၶၢႆႉၸိုဝ်ႈၶၢႆႉသဵင်ၽႂ်ၶႃႈ။ ဢေႃႈၶႃႈ။ ပဵၼ်ၵူၼ်းတီႈဢမ်ႇမေႃဝႃႈႁႅင်းၽႂ်ၶႃႈ။ ဢေႃႈၶႃႈ။ ယဝ်ႉၵေႃႈ ၵူၼ်းဢၼ်ပီၵႆႇ ဢၼ်ၵိူတ်ႇၵၢင်ဝၼ်းၼႆႉ ပဵၼ်ၵူၼ်းတီႈယုမ်ႇယမ် ၼႂ်းၼမ်ႉၵတ်ႉတူဝ်ၸဝ်ႈၵဝ်ႇ။ ဢေႃႈ ႁႃႉ။ ယဝ်ႉၵေႃႈ ၵူၺ်းၵႃႈ ၼင်ႇၼၼ်သေတႃႉၵေႃႈ ပဵၼ်ၵူၼ်းတီႈၸႂ်ၵႅပ်ႈဢိတ်းၼိုင်ႈၶႃႈ။ ဢေႃႈ ၼႃႇ ယုမ်ႇယမ်ၼမ်ႉၵတ်ႉတူဝ်ၸဝ်ႈၵဝ်ႇ ပဵၼ်ၵူၼ်းတီႈဝႆႉတူဝ်သုင် ယဝ်ႉၵေႃႈ ပဵၼ်ၵူၼ်းၸႂ်ၵႅပ်ႈၶႃႈ။ ဢေႃႈၶႃႈ။ ၸွင်ႇႁၼ်သထေးလႄႈ ၶီႈထီႇ ဢေႃႈၶႃႈ မဵဝ်းၼႆႉဢေႃႈၶႃႈ။ ဢေႃႈ ၼႃႇႁႃႉ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ထွမ်ႇၶႅမ်ႉၶႅမ်ႉၶႃႈၼေႃႈ ထွမ်ႇလီလီၶႃႈ ၶႅမ်ႉဝႆႉဢႃႈ။ ၸိူဝ်းဢၼ်ၵိူတ်ႇၺႃးပီၵႆႇၶႃႈၼေႃႈ ပေႃးၵိူတ်ႇၵၢင်ၶိုၼ်းသမ်ႉ ဢၵျၢင်ႉတၢင်းယၢမ်ႈသမ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇပီၵႆႇၵၢင်ၶိုၼ်းၼႆႉၼႃႇ ၶဝ်ပဵၼ်ၵူၼ်းတီႈမီးၺၢၼ်ႇလီ ၺၢၼ်ႇလီၼႆႉ ၺၢၼ်ႇၶွင်ၶဝ်ၼႆႉ ၵပ်းၵၢႆႇလူၺ်ႈလွင်ႈႁၢင်ႈၼႆႉ ၺၢၼ်ႇ ပိၺ်ႇၺႃႇၶႃႈ။ ၺၢၼ်ႇပိၺ်ႇၺႃႇၵေႃႈၸႂ်ႈ။ ၵူၺ်းၵႃႈ ၶဝ်ဝူၼ်ႉလႆႈဝႃႈ ထႅင်ႈ 5 ပီ ဢေႃႈၶႃႈ။ ဝၢၼ်ႈၼႆႉ ဢိူင်ႇၼႆႉ မိူင်းၼႆႉ ၵမ်ႇၽႃႇၼႆႉ မၼ်းတေၽုတ်းပေႃႇႁင်မႃး တေပဵၼ်ၸိူင်ႉၼႆၼေႃႈ။ မၼ်းတေလႅၵ်ႈလၢႆႈၵႂႃႇၸိူင်ႉႁိုဝ်။ တေလႅၵ်ႈလၢႆႈၸိူင်ႉႁိုဝ်။ ထႅင်ႈ 10 ပီ မၼ်းတေပေႃႇပဵၼ်မႃးၸိူင်ႉႁိုဝ်။ ဢေႃႈ ၶဝ်ပဵၼ်ၵူၼ်းတီႈတူၺ်းၵႂႃႇၶၢဝ်းယၢဝ်းလႆႈ ၶဝ်ပဵၼ်ၵူၼ်းတီႈႁၼ်တၢင်းၼႃႈဝႃႈ မၼ်းတေၽုတ်းပေႃႇႁင်မႃး။ ဢေႃႈၶႃႈ။ ၼႃႇႁႃႉ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ သႂ်ႇသိူဝ်ႈၶူဝ်းၵေႃႈယဝ်ႉ ဢမ်ႇၼၼ်ၵေႃႈ ယွင်ႈတူဝ်ၶဝ်ၵေႃႈယဝ်ႉ တေဢမ်ႇမိူၼ်ပိူၼ်ႈ။ ဢေႃႈၶႃႈ။ ပေႃးၵႂႃႇလႂ်ၼႆ ပိူၼ်ႈတွင်းၶဝ်ၵမ်းလဵဝ်ဢႃႈ ယွၼ်ႉၼႆ ၶဝ်ႁဵတ်းဢမ်ႇမိူၼ်ပိူၼ်ႈ။ ဢေႃႈၶႃႈ။ ၶဝ်ပဵၼ်ၵူၼ်းဢမ်ႇမိူၼ်ပိူၼ်ႈ။ ဢေႃႈၶႃႈ။ ၼႃႇႁႃႉ။ သင်ပဵၼ် ယဝ်ႉၵေႃႈ ပဵၼ်ၵူၼ်းတီႈၸိူင်ႉႁိုဝ်ၼႆၼႆႉ ပဵၼ်ၵူၼ်းတီႈႁဵတ်းသင်ၵေႃႈ ၶႅမ်ႉၶႅမ်ႉထူၼ်ႈထူၼ်ႈ ၶႅမ်ႉၶႅမ်ႉလႅပ်ႈလႅပ်ႈၼႃႇ ၶႅမ်ႉၶႅမ်ႉလီလီ ၶႅမ်ႉလႅပ်ႈလီ ႁဵတ်းသင်ၵေႃႈၶႅမ်ႉ။ ၵွႆးၸိူဝ်းၵေႃႈယဝ်ႉ ၵူၼ်းၵိူတ်ႇပီၵႆႇၼႆႉ ဢမ်ႇဝႃႈၵၢင်ဝၼ်းၵၢင်ၶိုၼ်းၶႃႈ ၸႂ်ၵႅပ်ႈ မီးငိုၼ်းၵေႃႈၶီထီႇ မီးငိုၼ်းၼမ်ၵေႃႈၶီထီႇ ၼႃႇ ပဵၼ်သထေးၵေႃႈယင်းၶီထီႇ ၼႆႉၶႃႈ လွင်ႈယုပ်ႈယွမ်းၶွင်ၼႆႉ ၵူၼ်းၵိူတ်ႇပီၵႆႇၼႆႉ ပႆလၢႆၶီထီႇ ၸႂ်ၵႅပ်ႈၶႃႈ။ ပဵၼ်ၵူၼ်းၶီထီႇၶႃႈၼေႃႈ။ ၵူၼ်းၶီထီႇ ပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉသမ်ႉ ၵူၼ်းၵိူတ်ႇပီမႃၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ ၸိူဝ်းလႂ်ၵိူတ်ႇၺႃးပီမႃၼႆၶႃႈၼေႃႈ။ ၵူၼ်းၵိူတ်ႇပီမႃ ပေႃးၵိူတ်ႇၵၢင်ဝၼ်းသမ်ႉ ဢၵျၢင်ႉတၢင်းယၢမ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီမႃ ဢၼ်ၵိူတ်ႇပဵၼ်ပီမႃ ၵၢင်ဝၼ်းၶႃႈၼႃႇ။ ဢေႃႈၶႃႈ ပဵၼ်ၵူၼ်းတီႈ ထႆးပိူၼ်ႈႁွင်ႉဝႃႈ သိုဝ်ႈသတ်းၼႆၶႃႈဝႃႈ။ ဢေႃႈၶႃႈ။ သိုဝ်ႈသတ်း တေဝႃႈႁိုဝ်ၶႃႈၼၼ်ႉ။ သိုဝ်ႈယူဝ်းၶႃႈ။ ဢေႃႈ ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်းၶႃႈ။ ဢေႃႈၶႃႈ။ ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်း ယဝ်ႉၵေႃႈ ႁၵ်ႉမေႃ ပဵၼ်ၵူၼ်းသိုဝ်ႈယူဝ်း သိုဝ်ႈယူဝ်း ၽႂ်လီတေႃႇၶဝ်ၵေႃႈ ၶဝ်တွင်းဝႆႉၶႃႈ။ ဢေႃႈၶႃႈ။ တွင်းၸိူင်ႉၼႆ တူၺ်းဢဝ်လႃႈၶႃႈ။ မႃၼႆႉၼႃႇ ပေႃးႁဝ်းလဵင်ႉၶဝ်ပၼ်ၶဝ်ၶႃႈၼႃႇ ၶဝ်ပဵၼ်ၸဝ်ႈၼေႃႈ။ ၵၢင်ၶိုၼ်းမႃးၼႆႉ ႁဝ်းၼွၼ်းၵႆႉၵႃႈ ၶဝ်ဢမ်ႇလပ်းၶႃႈ။ ဢေႃႈၶႃႈ။ ၶဝ်ပိုတ်ႇတူၺ်းႁေႃတူၺ်းႁိူၼ်းပၼ်ႁဝ်းဢေႃႈ။ ဢေႃႈၶႃႈ။ ၵေႃႈၼႃႇ မႃၼႆႉ ၶဝ်မီးလွင်ႈတၢင်း သိုဝ်ႈယူဝ်းတေႃႇၵူၼ်းႁဝ်း။ ဢေႃႈၶႃႈ။ သိုဝ်ႈယူဝ်းတေႃႇၵူၼ်းဢၼ်မီးတၢင်းလီတေႃႇၶဝ် မီးၼမ်ႉၸႂ်တေႃႇၶဝ်ၼႃႇ။ ဢေႃႈၶႃႈ။ ပဵၼ်ၵူၼ်းသိုဝ်ႈယူဝ်းၶႃႈ သိုဝ်ႈယူဝ်းတေႃႇၵေႃႉႁၵ်ႉ သိုဝ်ႈယူဝ်းတေႃႇၵူႈမဵဝ်းၶႃႈ ၵူၼ်းၵိူတ်ႇပီမႃၼႆႉၼႃႇ။ ဢေႃႈၶႃႈ။ ပဵၼ်ၵူၼ်းသိုဝ်ႈယူဝ်း ယဝ်ႉၵေႃႈ ပဵၼ်ၵူၼ်းတီႈမီးၼမ်ႉၸႂ်လီၶႃႈ ၼမ်ႉႁူဝ်ၸႂ်လီၶႃႈၼႃႇ။ ဢေႃႈၶႃႈ။ ပဵၼ်ၵူၼ်းတီႈငၢႆႈငၢႆႈၶႃႈ ဢမ်ႇပေႃးယၢပ်ႇ ဢေႃႈ ၼႃႇ ဢုပ်ႇငၢႆႈ လၢတ်ႈငၢႆႈၼႃႇ။ ႁဵတ်းၵေႃႈငၢႆႈၶႃႈၼေႃႈ။ ႁဵတ်းၵေႃႈငၢႆႈ။ ၵူၺ်းၵႃႈ ပဵၼ်ၵူၼ်းတီႈတေႃးသယႂ်ႇ။ ဢေႃႈ ၸႂ်ႉတေႃးသ။ ဢေႃႈၶႃႈ။ တူၺ်းမႃၶႃႈလႄႈ ယၢင်ႇဢိတ်းၵေႃႈ ၼႆၶႃႈၼႃႇ။ ပေႃးၼၼ်ၼႆ မႃၼႆႉ ၸႂ်ႉတေႃးသၼႃႇ။ ဢေႃႈၶႃႈ။ ပဵၼ်ၵူၼ်းသိုဝ်ႈယူဝ်း ပဵၼ်ၵူၼ်းမီးၼမ်ႉၸႂ် ပဵၼ်ၵူၼ်းငၢႆႈငၢႆႈ ၵူၺ်းၵႃႈ သမ်ႉပဵၼ်ၵူၼ်းတေႃးသယႂ်ႇ။ ဢေႃႈၶႃႈ။ ၸႂ်ႉၵႃႈတေႃးသ။ ဢေႃႈၶႃႈ။ ၼႃႇ။ ၼႆႉၼႆၶႃႈ ၼႆႉၶိုဝ်း ၵူၼ်းၵိူတ်ႇပီမႃၵၢင်ဝၼ်းၶႃႈ။ ဢေႃႈၶႃႈ ၵေႃႈၼႆ ၵိူတ်ႇပီမႃၼၼ်ႉလႄႈၶႃႈ ပေႃးဝႃႈၵိူတ်ႇမိူဝ်ႈၵၢင်ၶိုၼ်းၼႆသမ်ႉ ဢၵျၢင်ႉတၢင်းယၢမ်ႈပဵၼ်ယၢင်ႇၽွင်ႈၶႃႈ။ ၵူၼ်းၵိူတ်ႇပီမႃၵၢင်ၶိုၼ်းၼႆႉ ထႆးပိူၼ်ႈႁွင်ႉဝႃႈ ၸူင်ႇရၵ်ႉၽၵ်းလီ။ ဢေႃႈ ပဵၼ်ၵူၼ်းတီႈမေႃႁၵ်ႉၸဝ်ႈႁၵ်ႉၶွင် ႁၵ်ႉၸဝ်ႈႁၵ်ႉၼၢႆး ႁၵ်ႉၸဝ်ႈႁၵ်ႉၽူဝ် ႁၵ်ႉၸဝ်ႈႁၵ်ႉမေး ႁၵ်ႉႁေႃႁၵ်ႉႁိူၼ်း ႁၵ်ႉၵူႈမဵဝ်းမဵဝ်းၶႃႈ ဢၼ်ႁၵ်ႉၶဝ်။ ဢေႃႈ ၼႃႇ ၶဝ်ပဵၼ်ၵူၼ်းတီႈ မေႃႁၵ်ႉ တၢႆတႅၼ်းလႆႈ ဢေႃႈ တၢႆတၢင်တူဝ်လႆႈ ၶၢမ်ႇတၢႆတၢင် ၶၢမ်ႇတၢႆတၢင်လႆႈ။ ဢေႃႈၶႃႈ။ ဢၼ်ၼႆႉၶႃႈ ပိူၼ်ႈႁွင်ႉဝႃႈ ၸူင်ႇရၵ်ႉၽၵ်းလီ။ ဢေႃႈ ၶၢမ်ႇတၢႆတၢင်လႆႈ ၶၢမ်ႇဢဝ်ဢသၢၵ်ႈလႅၵ်ႈပၼ်လႆႈ။ ဢေႃႈ ပေႃးလီတေႃႇၶဝ်ၼႆႉ။ ဢေႃႈၶႃႈ။ မိူၼ်ၸိူင်ႉ ပေႃးပဵၼ်ၵေႃႉႁၵ်ႉၶဝ်ၵေႃႈ ၶဝ်တၢႆတႅၼ်းလႆႈ။ ဢေႃႈၶႃႈ။ မိူၼ်ဢူးပဵမ်ႇသၢမ်လေႃး တၢႆမီးတႅင်းၶွၼ်းၼၼ်ႉၶႃႈၼႃႇ ၶဝ်တၢႆတႅၼ်းၵေႃႉႁၵ်ႉၶဝ်လႆႈ ၶဝ်တၢႆတႅၼ်းၵေႃႉဢၼ်ၶဝ်ယုမ်ႇယမ်သတ်ႉထႃႇလႆႈ ၶဝ်တၢႆတႅၼ်းၵေႃႉဢၼ်တီႈၶဝ်ပၼ်မၢၵ်ႇႁူဝ်ၸႂ်ၶဝ်ၵႂႃႇယဝ်ႉၼၼ်ႉ။ ဢေႃႈၶႃႈ။ ၶဝ်တၢႆတႅၼ်းလႆႈၶႃႈ ၵူၼ်းၸွမ်းၼႆႉၼႃႇ။ ဢေႃႈၶႃႈ။ ဢၼ်ပီမႃၵၢင်ၶိုၼ်းၼႆႉၼႃႇ ၶဝ်တၢႆတႅၼ်းလႆႈၵမ်းလဵဝ်။ ယဝ်ႉၶဝ်ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်းၵႃႈ ၵူၺ်းၸိူင်ႉၼၼ်ၼၼ်ႉသေတႃႉၵေႃႈ လွင်ႈယုပ်ႈယွမ်းၶဝ်ၵေႃႈမီးၶႃႈ။ ဢေႃႈၶႃႈ။ ၶဝ်ပဵၼ်ၵူၼ်းတီႈ ႁဵတ်းသင်ၵေႃႈ ၶဝ်ပဵၼ်ၵူၼ်းတီႈၽမၢတ်ႇၶႃႈ။ ဢေႃႈ ၶဝ်ပဵၼ်ၵူၼ်းတီႈႁဵတ်းသင်ၵေႃႈ ဢမ်ႇပေႃးသတိ ဢမ်ႇ လွပ်ႈၶွပ်ႈၵၼ်ၼေႃႈ။ ဢမ်ႇပေႃးသတိၶႃႈ။ ဢမ်ႇပေႃးသတိ။ ယဝ်ႉၵေႃႈ ပဵၼ်ၵူၼ်းတီႈဢမ်ႇပေႃးမေႃဢုပ်ႇ ဢမ်ႇပေႃးမေႃလၢတ်ႈၵႃႈႁိုဝ်ၶႃႈ။ ဢေႃႈၶႃႈ။ ပေႃးၶဝ်ဢုပ်ႇၵေႃႈ တူၺ်းမႃၶႃႈလႄႈ မႃမေႃဢုပ်ႇမေႃလၢတ်ႈတီႈလႂ်ၶႃႈ။ ဢေႃႈၶႃႈ။ မေႃဢဝ်ၸႂ်ၵူၺ်းၶႃႈလူး။ ဢေႃႈၶႃႈ။ လဵၼ်ႈလႄႈ ၵူၺ်းၵႃႈ ၶဝ်မေႃဢုပ်ႇမေႃလၢတ်ႈၶႃႈ။ ဢေႃႈၶႃႈ။ ၼႃႇ မေႃႁဝ်ႇၵူၺ်းၶႃႈ မႃၼႆႉ။ ဢေႃႈၶႃႈ။ မိူၼ်ၵၼ်ၶႃႈ ၽႂ်ၶွမ်းမႅၼ်ႉၶဝ်မႃးလၢတ်ႈၼၼ်ႉၼႆႉၵေႃႈ မိူၼ်မႃမိူၼ်ၵၼ်ၶႃႈ မေႃလၢတ်ႈၵူၺ်းၶႃႈ ၶဝ်မေႃလၢတ်ႈ။ ဢဝ်လႃႈ ၵႂႃႇထႅင်ႈၶႃႈ။ ဢဝ်ၶႃႈ ၵမ်းၼႆႉၶႃႈ သိုပ်ႇထႅင်ႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵိူတ်ႇပီမူၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းၵိူတ်ႇပီမူၶႃႈ။ သင်ဝႃႈၵိူတ်ႇပီမူ ၵိူတ်ႇၵၢင်ဝၼ်းၼႆသမ်ႉ တၢင်းယၢမ်ႈဢၵျၢင်ႉသမ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းဢၼ်ၵိူတ်ႇပီသုတ်းထၢႆႉၶႃႈၼေႃႈ ပီမူ ဢမ်ႇၼၼ်ၵေႃႈ ပိူၼ်ႈႁွင်ႉပီၸၢင်ႉၶႃႈၼေႃႈ။ ပီၸၢင်ႉၼႃႇၶႃႈၼေႃႈ။ ၼႃႇ ၵူၼ်းဢၼ်ၵိူတ်ႇပီမူၵၢင်ဝၼ်းၼႆႉ ပဵၼ်ၵူၼ်းတီႈ တူၺ်းလွင်ႈသင်ၵေႃႈယဝ်ႉ ဢၼ်ၽုတ်းပေႃႇမီးမႃးၼႆႉ ဢၼ်ၸွမ်းႁိမ်းႁွမ်းတူဝ်ၶဝ် ဢၼ်ၽုတ်းပေႃႇမႃးၼႂ်းၵမ်ႇၽႃႇၼႆႉ ၶဝ်တူၺ်းပဵၼ်လွင်ႈလီတင်းသဵင်ႈ။ ဢေႃႈၶႃႈ။ ၶဝ်တူၺ်းပဵၼ်လွင်ႈလီတင်းသဵင်ႈ ၶဝ်တူၺ်းပဵၼ်လွင်ႈသွၼ်ၸႂ်ၶဝ်တင်းသဵင်ႈ။ ယဝ်ႉၵေႃႈ ပဵၼ်ၵူၼ်းတီႈ ဢမ်ႇပေႃးမေႃဢူတ်ႇ ဢမ်ႇပေႃးမေႃယုၵ်ႉတူဝ်ၶဝ်ၵႃႈႁိုဝ်။ ဢေႃႈၶႃႈ။ ၶဝ်ပဵၼ်ၵူၼ်းတီႈဢမ်ႇလိူဝ်ၵႂၢမ်းၵႃႈႁိုဝ်။ ၶဝ်မေႃထွမ်ႇၵႂၢမ်းႁႂ်ႈၼႆၵႃႈ ၶဝ်ၶႂ်ႈလၢတ်ႈတႄႉ။ ဢေႃႈၶႃႈ။ မေႃထွမ်ႇၵႂၢမ်းၼင်ႇၼၼ်ၵေႃႈယဝ်ႉ ၵူၺ်းၵႃႈ ၵူၼ်းၵိူတ်ႇပီမူၼႆႉၼႃႇ ပေႃးဝႃႈလႆႈၵႂႃႇၸႃႉႁႅင်းၶဝ်ၼႆႉၼႃႇ ၶဝ်ဢမ်ႇမေႃလၢတ်ႈတေႃႇႁဝ်းၶိုၼ်းၵူၺ်း။ ဢေႃႈ။ မိူၼ်ၸိူင်ႉဝႃႈ မီးလွင်ႈသင်ပေႃႇၶိုၼ်ႈမႃးၵေႃႈ ၶဝ်တူၺ်းဝႃႈပဵၼ်လွင်ႈလီယူႇ။ ဢေႃႈၶႃႈ။ ၶဝ်ဢမ်ႇပေႃးမေႃဢူတ်ႇတူဝ်ၶဝ်ၵႃႈႁိုဝ် ဢမ်ႇမေႃယေႃးတူဝ်ၶဝ်ၵႃႈႁိုဝ်။ ဢေႃႈၶႃႈ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ ပဵၼ်ၵူၼ်းမိူၼ်ၼင်ႇ တိုဝ်ႉတိုဝ်ႉတၼ်တၼ်ဝႆႉ။ ဢေႃႈၶႃႈ။ ၼင်ႇၼၼ်ၵေႃႈၸႂ်ႈယူႇ ၵူၺ်းၵႃႈသမ်ႉပဵၼ်ၵူၼ်းတီႈဢမ်ႇမေႃၶဝ်ႈၵႄႈၵူၼ်း ပဵၼ်ၵူၼ်းတီႈ ပိူၼ်ႈတေမႃးဢုပ်ႇမႃးလၢတ်ႈထႅင်ႈၼႆႉ တႃႇတီႈႁဝ်းတေဝႃႈ သူၺ်ႇၼူၺ်ႇၵၼ်ၼၼ်ႉတႄႉ ဢုပ်ႇၸွမ်းၶဝ်ယၢပ်ႇ။ ဢေႃႈၶႃႈ။ မူၵၢင်ဝၼ်းၼႆႉၶႃႈၼႃႇ။ ဢေႃႈၶႃႈ။ ၶဝ်ဢမ်ႇပေႃးမေႃသၢၼ်ၸွမ်းပိူၼ်ႈ။ ဢေႃႈ။ ၼႃႇ ပဵၼ်ၸိူင်ႉၼႆၶႃႈ။ ပေႃးၶဝ်ဝႃႈ ၵႃႈ ၵူၼ်းၵေႃႉၼႆႉၼႆႉ မၢၵ်ႇႁူဝ်ၸႂ်ၶဝ် ထႅၵ်ႇၵၢပ်ႇသေႃးၼႆႉ တေယဝ်ႉဢႃႈ။ ဢေႃႈၶႃႈ မႃးႁွင်ႉၵၢပ်ႇပိုတ်ႇလႆႈဢႃႈ။ ဢေႃႈၶႃႈ ပဵၼ်ၸိူင်ႉၼႆၶႃႈ ၼႂ်းပီမူၵၢင်ဝၼ်းၶႃႈ။ ပီမူၵၢင်ဝၼ်းၶႃႈ။ ဢေႃႈၶႃႈ ၶႃႈ ၶႃႈၼေႃႈ။ ဢၼ်ၼႆႉ ၸိူဝ်းဢၼ်ၵိူတ်ႇပီမူၶႃႈ ပေႃးဝႃႈၵိူတ်ႇၵၢင်ၶိုၼ်းၼႆသမ်ႉ တၢင်းယၢမ်ႈဢၵျၢင်ႉသမ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းၵိူတ်ႇပီမူ မၼ်းၵေႃႈပီၸၢင်ႉၶႃႈၼႃႇ။ ပီမူၵၢင်ၶိုၼ်းၼႆႉ ပဵၼ်ၵူၼ်းတီႈႁူဝ်ၸႂ်ၵၢင်ၶႃႈ။ ပဵၼ်ၵူၼ်းမၢၵ်ႇႁူဝ်ၸႂ်ၵၢင် ပဵၼ်ၵူၼ်းတီႈ ပေႃးၽႂ်ႁဵတ်းလွင်ႈၽိတ်းလွင်ႈႁၢင်ၵေႃႈ မေႃမႅတ်ႉတႃႇတေႃႇပိူၼ်ႈ မေႃဝၢင်းဢၶႂၢင်ႉပၼ်ပိူၼ်ႈၼႃႇ။ ဢေႃႈၶႃႈ ယဝ်ႉၵေႃႈ ပဵၼ်ၵူၼ်းတီႈ ၼင်ႇၼၼ်သေတႃႉၵေႃႈ ပဵၼ်ၵူၼ်းတီႈ ၶဝ်ႈၵႄႈၵူၼ်းတင်းၼမ် ဢမ်ႇပေႃးၶႅမ်ႉလႅပ်ႈလီၶႃႈ။ ဢေႃႈၶႃႈ ၶဝ်ႈၵႄႈၵူၼ်းၼမ် ဢမ်ႇပေႃးလႅၵ်ႈလၢႆႈတူဝ်ၸဝ်ႈၵဝ်ႇလႆႈလီၼႃႇ။ ယဝ်ႉၵေႃႈ ပဵၼ်ၵူၼ်းတီႈ မိူၼ်ၵၼ်ၶႃႈ။ ၵူၼ်းၵိူတ်ႇပီမူၵေႃႈယဝ်ႉ ၵူၼ်းၵိူတ်ႇပီမူ ၵၢင်ဝၼ်းၵေႃႈယဝ်ႉ ၵၢင်ၶိုၼ်းၵေႃႈယဝ်ႉ မီးမဵဝ်းၼိုင်ႈ ဢၼ်ၶဝ်မိူၼ်ၵၼ်ၼႆႉ ၶဝ်ပဵၼ်ၵူၼ်းတီႈ ပေႃးလီမႃးၵေႃႈလီပွၵ်ႈ ပေႃးဢမ်ႇလီမႃးၵေႃႈ ၶဝ်ႁၢႆႉလိူဝ်ၵဝ်ႇ။ ပေႃးလီၵေႃႈလီတႄႉ ပေႃးႁၢႆႉၵေႃႈႁၢႆႉတႄႉ။ ဢေႃႈ ၶႃႈ ပေႃးလီမႃးၵေႃႈလီတႄႉ ပေႃးႁၢႆႉမႃးၵေႃႈႁၢႆႉတႄႉ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ ပေႃးႁၢႆႉယဝ်ႉၵေႃႈ ၶဝ်ၶိုၼ်းလီယၢပ်ႇ။ ဢေႃႈ ပေႃးလႆႈၸႂ်လမ်ၵေႃႈ ၶိုၼ်းလီယၢပ်ႇၼေႃႈ။ ၶိုၼ်းလီယၢပ်ႇ။ ဢၼ်ၼႆႉပဵၼ်လွင်ႈၼႆၶႃႈ။ ဢေႃႈၶႃႈ ၼႃႇ။ ၶႃႈ ယဝ်ႉၶႃႈ ၵမ်းၼႆႉ ႁဝ်းၶႃႈ တေမီးလၢႆးၵၢၼ်ၸိူင်ႉၼႆ ၵူႈဝၼ်း ၵူႈဝၼ်းၶႃႈ မႃးဢုပ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၵူႈဝၼ်း ၵူႈဝၼ်းၶႃႈၼေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ ၵႂၢမ်းထၢမ်ၶႃႈၵေႃႈ မီးၵႃႈၼႆႉ။ ၵူၺ်းၵႃႈ သိၼ်သႄႁဝ်းၶႃႈ တေမီး လွၼ်ႉမွၼ်းၵႂၢမ်းၽၢၵ်ႇ ပေႃႈမႄႈပီႈၼွင်ႉၶဝ် ၸိူင်ႉႁိုဝ်ၽွင်ႈၶႃႈ။ တီႈတႄႉ ၶူးမိူင်းလီ လႆႈၶဵၼ်ဢဝ်ၶႃႈယဝ်ႉ လွၼ်ႉမွၼ်းၵႂၢမ်း ၼႃႇ မီးၵႂၢမ်းထၢမ်။ ၶႃႈ တေႃႈၶႃႈ လိုမ်းပႅတ်ႈၶႃႈ လွၼ်ႉမွၼ်းၵႂၢမ်းၶႃႈ။ မိူဝ်ႈၽုၵ်ႈၶဝ် ၸင်ႇၵွႆႈမႃးလၢတ်ႈ ဢၼ်တီႈဝႃႈ ၵူၼ်းဢၼ်ၵိူတ်ႇ ၼႃႇလီႇလၢႆမူင်း ဢၵျၢင်ႉၶဝ်ပဵၼ်ၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ထုၵ်ႇလီၵေႃႉၶဝ်ၸိူင်ႉႁိုဝ် ၵူၼ်းဢၼ်ၵိူတ်ႇၶၢဝ်းယၢမ်းၸိူင်ႉၼႆၼႆၼေႃႈ။ ဢေႃႈၶႃႈ။ မိူဝ်ႈၽုၵ်ႈၵွႆႈမႃးလၢတ်ႈၶႃႈ။ မိူဝ်ႈၼႆႉ ၶၢဝ်းယၢမ်း မၼ်းတင်းဝႃႈတေလၢတ်ႈၶႃႈ မၼ်းပေႃး မိူဝ်ႈၼႆႉ တေသိုပ်ႇပဵၼ်လႄႈၶႃႈ။ ဢၼ်ၼႆႉၼေႃႈ။ ဢေႃႈၶႃႈ။ လွၼ်ႉမွၼ်းၵႂၢမ်း ဢၼ်ၸိုၼ်းသႄႈၵေႃႈ တေၽၢၵ်ႇ ပေႃႈမႄႈပီႈၼွင်ႉၶဝ် မီးၵူၼ်းလၢႆမဵဝ်း တီႈဢၼ်ႁဝ်းၶႃႈ ထုၵ်ႇလီယူႇၸမ်ၶဝ်ၼႆၶႃႈ။ ဢေႃႈ ၵူၼ်းဢၼ်ႁဝ်းထုၵ်ႇလီယူႇၸမ်ၼႆႉ မီးၵူၼ်းသၢမ်မဵဝ်းၶႃႈ တီႈႁဝ်းလီယူႇၸမ်ၶဝ်ၼၼ်ႉ။ ဢေႃႈၶႃႈ။ ၼႃႇ ၵွပ်ႈပိူဝ်ႈဝႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၼႆႉ တေၺႃးၵူၼ်းတင်းၼမ်ၶႃႈ။ ဢေႃႈၶႃႈ။ ၸိူင်ႉၼၼ်သေတႃႉၵေႃႈ မီးယူႇၵူၼ်းသၢမ်ၵေႃႉၶႃႈ၊ မီးယူႇၵူၼ်းသၢမ်မဵဝ်းၼႆႉၶႃႈ တီႈႁဝ်းလူဝ်ႇယုၵ်ႉတူဝ်ယေႃးၶိင်းႁဝ်း ႁႂ်ႈၵႂႃႇယူႇၸမ်ၸမ်ၶဝ်ၶႃႈ။ ဢေႃႈၶႃႈ။ ၼႃႇ ၵူၼ်းၵေႃႉထူၼ်ႈၼိုင်ႈၶႃႈ ၵူၼ်းမီးၼမ်ႉၵတ်ႉ ပိူၼ်ႈႁွင်ႉၵူၼ်းၵဵင်ႇၼၼ်ႉၶႃႈၼႃႇ။ ဢေႃႈၶႃႈ။ ၵူၼ်းမီးၼမ်ႉၵတ်ႉ ၵူၼ်းမီးၼမ်ႉၵတ်ႉၼႆႉ ၵေႃႈ ၵူၼ်းၵေႃႉထူၼ်ႈၼိုင်ႈၼႆႉၼႃႇ ၵူၼ်းမီးၼမ်ႉၵတ်ႉ ႁဝ်းလူဝ်ႇယုၵ်ႉတူဝ်ယေႃးၶိင်းၼႆႉ ၵႂႃႇယူႇၸမ်ၶဝ်ၶႃႈ။ ဢေႃႈၶႃႈ။ ပေႃးႁဝ်းယူႇၸမ်ၵူၼ်းဢၼ်မီးၼမ်ႉၵတ်ႉၼႆႉ ႁဝ်းတေယွင်ႈဢၢမ်းၼႂ်းတူဝ်ၶဝ်ၶႃႈ။ ဢေႃႈၶႃႈ။ ႁိူဝ်ႉ လွင်ႈၼႆႉၶဝ်ႁူႉၸိူင်ႉႁိုဝ်၊ ႁိူဝ်ႉ လွင်ႈၼႆႉၶဝ်လၢတ်ႈလႆႈၸိူင်ႉႁိုဝ်၊ ႁိူဝ်ႉ လွင်ႈၼႆႉၶဝ်ဝူၼ်ႉလႆႈၸိူင်ႉႁိုဝ် ၵေႃႈႁဝ်းတေယွင်ႈဢၢမ်းၼႂ်းတူဝ်ၶဝ်။ ယဝ်ႉၵေႃႈ ႁဝ်းတေလဵပ်ႈႁဵၼ်း လွၵ်းလၢႆးဢၼ်တီႈၶဝ်ဝူၼ်ႉၶႃႈ။ ဢေႃႈၶႃႈ။ ၶဝ်ဝူၼ်ႉၸိူင်ႉၼႆႁွႆး ၶဝ်ႁဵတ်းၸိူင်ႉၼႆ ၶဝ်လၢတ်ႈၸိူင်ႉၼႆ ၶဝ်ဢုပ်ႇၸိူင်ႉၼႆ ၶဝ်ၶိုင်ပွင် ၶဝ်သၢင်ႈၸိူင်ႉၼႆ ၼႂ်းၸၢတ်ႈပၢၼ်ၶဝ်ၼၼ်ႉၼႆ ႁဝ်းတေႁၼ်လွၵ်းလၢႆးၼႂ်းၵၢၼ်ႁဵတ်းၵၢၼ်သၢင်ႈၶဝ် တိုဝ်ႉတၢင်းၶဝ် တၢင်းယိူင်းဢၢၼ်း တၢင်းယိူင်း တီႈယိူင်းမၢႆၶဝ် ႁဝ်းတေႁၼ်လွင်ႈလွၵ်းလၢႆးပၵ်းပိူင်ၶဝ်ၼၼ်ႉ။ ဢေႃႈၶႃႈ။ ယဝ်ႉၵေႃႈ ႁဝ်းတေတူၺ်းလွင်ႈႁဵတ်းၵၢၼ်ၶဝ်လႄႈ ႁဝ်းတေၸွမ်းၶဝ်လႆႈ။ ယဝ်ႉၵေႃႈ တေပဵၼ် ႁဵတ်းႁႂ်ႈႁဝ်းၼႆႉ ပဵၼ်ၵူၼ်းမီးၼမ်ႉၵတ်ႉၶိုၼ်ႈမႃးလႆႈ မိူၼ်ၼင်ႇၶဝ်ၼၼ်ႉၶႃႈ။ ဢေႃႈ။ ပိူၼ်ႈဝႃႈ ပေႃးၶႂ်ႈမိူၼ်ၵူၼ်းၵေႃႉလႂ်ၼႆ ပႆၸွမ်းသဵၼ်ႈတၢင်းၵူၼ်းၵေႃႉၼၼ်ႉ ႁဝ်းၵေႃႈတေပဵၼ်ၵူၼ်းၵေႃႉၼၼ်ႉၶႃႈ။ ဢေႃႈၶႃႈ။ ၼႆႉၵေႃႈမိူၼ်ၵၼ် ၼမ်ႇပၢတ်ႈၼိုင်ႈ ႁဝ်းလူဝ်ႇၸမ်ၵူၼ်းမီးၼမ်ႉၵတ်ႉၶႅၼ်ႇ ၵွပ်ႈပိူဝ်ႈႁဝ်းတေႁၼ်ဢၼ်တီႈပၢႆးဝူၼ်ႉၶဝ် လၢႆးႁဵတ်းလၢႆးသၢင်ႈ လၢႆးႁဵတ်းလၢႆးသၢင်ႈၶဝ် ၼမ်ႉၵတ်ႉၶႅၼ်ႇၶဝ် ႁဝ်းတေယွင်ႈဢၢမ်းၶဝ်။ ဢေႃႈၶႃႈ။ ႁဝ်းတေ မိူၼ်ႁဝ်း ပေႃးထႆး ဢင်းၵိတ်ႉၵေႃႈ ဢၢႆႇတေႃႇ မၼ်း ၶဝ်တေပဵၼ်ဢၢႆႇတေႃႇႁဝ်း။ ဢေႃႈၶႃႈ။ ၶဝ်တေပဵၼ်တီႈဢၼ်မိူၼ်ၸိူင်ႉဝႃႈ တီႈႁဝ်းၸိူၵ်ႈႁေ ပဵၼ်တူဝ်ယၢင်ႇႁဝ်း။ ႁဝ်းတေယိူင်ႈၸွမ်းၶဝ် ယဝ်ႉၵေႃႈ ႁဝ်းတေမီး ပေႃးဝႃႈၸၢတ်ႈပၢၼ်မီးၼမ်ႉၵတ်ႉၶႅၼ်ႇမိူၼ်ၶဝ်။ ဢေႃႈၶႃႈ။ ၸၢတ်ႈပၢၼ်ႁဝ်းတေမိူၼ်ၶဝ်။ ဢေႃႈၶႃႈ။ ဢၼ်ၼႆႉ ၵေႃႉထူၼ်ႈၼိုင်ႈ ႁဝ်းလီႁဵတ်းၵေႃႉလီယူႇၸမ်ၶႃႈၼေႃႈ။ ဢေႃႈၶႃႈ။ ၵေႃႉထူၼ်ႈသွင် ဢၼ်ႁဝ်းလီၵေႃႉလီယူႇၸမ်သမ်ႉ တေပဵၼ်ၵူၼ်းလီၶႃႈ။ ဢေႃႈၶႃႈ။ ၼႃႇ ၵႆႉၵူၼ်းမီးၼမ်ႉၵတ်ႉ။ ဢေႃႈ။ ၼမ်ႇပၢတ်ႈသွင် ၵူၼ်းလီၶႃႈ။ ဢေႃႈၶႃႈ။ ၵူၼ်းလီၼႆႉ တေႁဵတ်းႁႂ်ႈႁဝ်း ယူႇၸွမ်းၶဝ်ယဝ်ႉၼႃႇႁႃႉ ယဝ်ႉၵေႃႈ ႁဝ်းႁဵတ်းၵေႃႉၶဝ်ယဝ်ႉ ႁဝ်းတေၵတ်းယဵၼ်ၶႃႈ။ ဢေႃႈၶႃႈ။ ၼႃႇႁႃႉ ပေႃးႁဝ်းၵတ်းယဵၼ်ၼႆႉ ႁဝ်းတေႁူႉသိုၵ်းဝႃႈ မီးၸႂ်ပဵၼ်မႅတ်ႉတႃႇၶႃႈ။ ဢေႃႈၶႃႈ။ ႁဝ်းတေမီးၸႂ်ၶႂ်ႈဝႅင်ႇပိူၼ်ႈ ၶႂ်ႈမႅတ်ႉတႃႇ ၶႂ်ႈဢီးလူပိူၼ်ႈၼႃႇႁႃႉ ႁဝ်းၶႂ်ႈမီးၸႂ်ၶႂ်ႈၸွႆႈလိူဝ်ပိူၼ်ႈ။ ဢေႃႈၶႃႈ။ ၶႂ်ႈၵမ်ႉထႅမ်ပိူၼ်ႈ။ ဢေႃႈၶႃႈ။ ၵွပ်ႈၼၼ်ၼႆႉ ၼမ်ႇပၢတ်ႈသွင် လူဝ်ႇယူႇၸမ်ၵူၼ်းလီၶႃႈ။ ဢေႃႈ။ ယဝ်ႉႁဝ်းၵေႃႈတေပဵၼ် ႁဝ်းတေမီးလႆႈႁပ်ႉလွင်ႈၵတ်းယဵၼ်ႁေ ယဝ်ႉၵေႃႈ ႁဝ်းတေပဵၼ်ၵူၼ်းမီးမႅတ်ႉတႃႇ ၼိူဝ်ၽီသၢင်သတ်းၵူၼ်းၶႃႈ။ ဢေႃႈၶႃႈ။ ႁဝ်းၵေႃႈတေပဵၼ်ၵူၼ်းလီၸွမ်းၶဝ်ၼၼ်ႉၶႃႈ။ ဢေႃႈၶႃႈ။ ၼႃႇႁႃႉ။ ၼမ်ႇပၢတ်ႈၼိုင်ႈ ႁဵတ်းၵေႃႉၵူၼ်းမီးၼမ်ႉၵတ်ႉယဝ်ႉ၊ ၼမ်ႇပၢတ်ႈသွင် ႁဵတ်းၵေႃႉၵူၼ်းလီ၊ ၼမ်ႇပၢတ်ႈသၢမ် ၼမ်ႇပၢတ်ႈသုတ်းထၢႆႉၵေႃႈ ႁဵတ်းၵေႃႉၵူၼ်းဢၼ်မီးတၢင်းသိူဝ်းၸႂ်ၶႃႈ။ ၼႃႇ ႁဵတ်းၵေႃႉၵူၼ်းဢၼ်မီးၶႂၢမ်းသုၵ်းၼၼ်ႉၶႃႈၼႃႇ။ မီးတၢင်းသိူဝ်းၸႂ်။ ၵွပ်ႈပိူဝ်ႈ ပေႃးႁဝ်းယူႇၸမ်ၵူၼ်းဢၼ်တီႈႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ်လႆႈၼၼ်ႉၼႃႇႁႃႉ ႁဝ်းၵေႃႈတေသိူဝ်းၸႂ်ၵႂႃႇၸွမ်းၶဝ်။ ပေႃးယူႇၸမ်ၵူၼ်းဢၼ်မီးၶႂၢမ်းသိူဝ်းၸႂ် ႁဝ်းၵေႃႈတေသိူဝ်းၸႂ်ၵႂႃႇၸွမ်းၶဝ်။ ၵွပ်ႈပိူဝ်ႈလွင်ႈႁဵတ်း လွင်ႈဢုပ်ႇ လွင်ႈလၢတ်ႈၶဝ် ပဵၼ်လွင်ႈသိူဝ်းၸႂ်သဵင်ႈသဵင်ႈ။ ပေႃးသိူဝ်းၸႂ်ၵႂႃႇၸွမ်းၶဝ်ၼၼ်ႉယဝ်ႉၼႆၼႆႉ ႁဝ်းၵေႃႈတေတူၺ်းၵႂႃႇၼႂ်းၵမ်ႇၽႃႇၼႆႉ ပဵၼ်လွင်ႈလီလီၵူၺ်းၵူၺ်း၊ ပဵၼ်လွင်ႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၵူၺ်းၵူၺ်းၼႃႇႁႃႉ။ ယဝ်ႉၵေႃႈပဵၼ်လွင်ႈဢၼ်တီႈႁဵတ်းႁႂ်ႈႁဝ်းပျေႃႇမူၼ်ႈပျေႃႇတူဝ်သိူဝ်းၸႂ်ၸွမ်းၼၼ်ႉၼႃႇႁႃႉ၊ ၸေႃႇမူၼ်ႈၸေႃႇတူဝ်ၸေႃႇၸႂ်ၸွမ်းၼၼ်ႉ။ ႁဵမ်ၵႃႈ ၵူၼ်းဢၼ်တီႈမႃးယူႇႁိမ်းႁွမ်းႁဝ်းၵေႃႈ ႁဝ်းတေမေႃပၼ်တၢင်းသိူဝ်းၸႂ်ၶဝ် မိူၼ်ၼင်ႇႁဝ်းလႆႈႁပ်ႉမႃးတီႈၵူၼ်းဢၼ်ႁဝ်းၵႂႃႇႁဵတ်းၵေႃႉၼၼ်ႉၼႃႇႁႃႉ။ ၵွပ်ႈၼၼ် ၵူၼ်းမီးသၢမ်မဵဝ်းၶႃႈ။ ၼိုင်ႈ ႁဝ်းယူႇၸမ်ၵူၼ်းဢၼ်မီးၼမ်ႉၵတ်ႉ ႁဝ်းတေမီးၼမ်ႉၵတ်ႉမိူၼ်ၶဝ်၊ ႁဝ်းတေႁၼ်လွၵ်းလၢႆးလွင်ႈတၢင်းၶဝ်ၼၼ်ႉ။ ၼမ်ႇပၢတ်ႈ လၢႆးႁဵတ်းလၢႆးသၢင်ႈၶဝ်။ ၼမ်ႇပၢတ်ႈသွင် ႁဝ်းယူႇၸမ်ၵူၼ်းလီ ႁဝ်းၵေႃႈတေပဵၼ်ၵူၼ်းမီးမဵတ်ႉတႃႇၼႃႇႁႃႉ။ ၼမ်ႇပၢတ်ႈသၢမ် ႁဝ်းယူႇၸမ်ၵူၼ်းဢၼ်ပျေႃႇမူၼ်ႈသိူဝ်းၸႂ် ႁဝ်းၵေႃႈတေပဵၼ်ၵူၼ်းတီႈမေႃပၼ်တၢင်းသိူဝ်းၸႂ်ပၼ်ပိူၼ်ႈၼႆ ႁဝ်းၵေႃႈတေမီးတူဝ်သိူဝ်းသႃႇ ၸႂ်သိူဝ်းသႃႇ တူဝ်သိူဝ်းသႃႇ ၸႂ်ၵတ်းယဵၼ် တူဝ်ၵတ်းယဵၼ် ၸႂ်ၵတ်းယဵၼ် ၼႆႉၼႃႇၶႃႈ။ ၵွပ်ႈၼၼ်ၼႆႉ လွၼ်ႉမွၼ်းၵႂၢမ်းဢဝ်သိၼ်သႄႇမႃးၽၢၵ်ႇ ပေႃႈမႄႈပီႈၼွင်ႉၶဝ်ၼႆႉ ၸၢမ်းတူၺ်းၶႃႈလူး။ ၵူၼ်းဢၼ်ၸမ်တူဝ်ႁဝ်းၸွမ်းၼၼ်ႉၼႆႉ ၸွင်ႇမီးၼႂ်းသၢမ်ၵေႃႉၼႆႉၶႃႈ။ ပေႃးဢမ်ႇမီးၼႆ ႁႃၶႃႈလႄႈ။ ပေႃးထွမ်ႇမႃးသၢမ်ၶေႃႈၼႆႉ ပဵၼ်လွၼ်ႉမွၼ်းၵႂၢမ်းဢၼ်လီၼႆ ၶႂ်ႈဢူၺ်းၵေႃႉႁူႉၵေႃႈ သျႄးပၼ်ဢူၺ်းၵေႃႉႁူႉၶႃႈလႄႈၼႃႇ။ လၢႆးၵၢၼ်ၼႆႉ ႁွင်ႉဝႃႈ လၢႆးၵၢၼ်သိၼ်သႄႇၼႃႇ။ မိူဝ်ႈၼႆႉ ဝၼ်းထီႉ 11 လိူၼ် 9 ၵလႃး ပီ 2019 ၼႃႇ ဢၼ်ၼၼ်ႉ 2562 ဢွၵ်ႇလၢႆးၵၢၼ်ၵူႈဝၼ်းၶႃႈၼႃႇ ၶၢဝ်းယၢမ်း 8 မူင်းၵၢင်ၶိုၼ်း ၵၢင်ၶမ်ႈ ၸိူင်ႉၼႆၶႃႈၼေႃႈ။ မႃးထူပ်းၵၼ်ၵူႈဝၼ်းၶႃႈ ၵူႈဝၼ်းၶႃႈၼေႃႈ ၼႃႇ။ ယဝ်ႉၵေႃႈ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵေႃႉထၢမ်ပဵၼ်ၶူးမိူင်းလီ ၵေႃႉတွပ်ႇပဵၼ်သိၼ်သႄႇၶႃႈ ၵႄႈလိတ်ႈ ၵေႃႈထၢမ်မႃးပၼ်ႁႃၵူႈလွင်ႈလွင်ႈ သိၼ်သႄႇၵေႃႈတေၵႄႈလိတ်ႈပၼ်ႁႃ ႁႂ်ႈၸႅင်ႈၸႅင်ႈလႅင်းလႅင်းၼႃႇႁႃႉ။ ယဝ်ႉၵေႃႈ လၢႆးၵၢၼ်မီးယူႇ 10 ၶေႃႈ ၶေႃႈထၢမ်ၼႆႉ လၢႆးၵၢၼ်ပၵ်းပိူင်ပရၸမ်ဝၼ်း ၶၢဝ်းယၢမ်း ဝၼ်းပၢင်ႇဢၼႃႇႁဝ်း တေႁဵတ်းသႂ်ႇဢူၵ်းဢွၵ်ႇၶႃႈ ပီၼႃႈ ပီၼႃႈ တေႁဵတ်းသႂ်ႇဢူၵ်းဢွၵ်ႇၼႃႇ ဢဝ်မႃးတႅၼ်းပပ်ႉယဵမ်ႈဝၼ်းၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ ပေႃးႁၼ်ဝႃႈမီးၽွၼ်းလီၼႆ ၸွႆႈၵၼ်သျႄးပၼ်ဢူၺ်းၵေႃႉႁူႉၶႃႈလႄႈၼႃႇ။ ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉ လႄႈ တူၺ်းပေႇတၢင်ႇ ၵႃႇလႃႇၽႆႉတႃတိပ်ႉ ဢမ်ႇၼၼ်ၵေႃႈ တင်းၵႃႇလႃႇႁႃႈထၢတ်ႈၼႆႉ ၵပ်းသိုပ်ႇသိၼ်သႄႇၶႃႈလႄႈ 065-669-9363 ၶႃႈ။ 065-669-9363 ၶႃႈ။ ထွမ်ႇတူၺ်းလီထႅင်ႈၵမ်းၶႃႈၼေႃႈ 065-669-9363 ၶႃႈၼႃႇ။ ယဝ်ႉၵေႃႈ သိၼ်သႄႇၼႆႉ ၶူးမိူင်းလီယဝ်ႉ တေထၢမ်ဝႃႈ ၸွႆႈလိူဝ်ပေႃႈမႄႈပီႈၼွင်ႉၸိူင်ႉႁိုဝ်။ ၶႃႈ လၢႆးၵၢၼ်သိၼ်သႄႇၶႃႈၼႆႉ ဢၼ်ၸွႆႈလိူဝ်ပေႃႈမႄႈပီႈၼွင်ႉၶႃႈၼၼ်ႉ မီးသင်လၢႆလၢႆၶႃႈ။ ဢေႃႈ ဢၼ်ႁဝ်းသိၼ်သႄႇၸွႆႈလိူဝ်ပေႃႈမႄႈပီႈၼွင်ႉႁဝ်းလႆႈၶႃႈ။ ဢေႃႈၶႃႈ ဢၼ်ၸွႆႈလိူဝ်လႆႈၼႆႉ မီးသင်လၢႆလၢႆၶႃႈ။ ႁဝ်းၶႃႈတေလႆႈႁူႉဝႆႉၶႃႈ။ ဢေႃႈ ဢၼ်ၸွႆႈလိူဝ်ပေႃႈမႄႈပီႈၼွင်ႉႁဝ်းၶႃႈလႆႈၼႆႉ ၼႆမီးၸိူင်ႉၼႆၶႃႈၼႃႇ။ မိူၼ်ၼင်ႇဝႃႈၼႃႇ ၸတ်းႁူင်းၸုၺ်ႉၼႃႇ ၸတ်းႁူင်းၸုၺ်ႉၼႆႉ ဢမ်ႇဝႃႈတေပဵၼ်ႁူင်းၸုၺ်ႉ တၢင်းထႆးၼႆႉ တေမီးၼေႃႈ ပိူၼ်ႈတေမီးထၢဝ်းႁဝ်း ႁိူၼ်း ယဝ်ႉၵေႃႈ ၶွၼ်ႇတူဝ်ႇ ဢွပ်ႉၾိတ်ႉ ယဝ်ႉၵေႃႈ ပဵၼ်ႁူင်းငၢၼ်း ပဵၼ်ၶွမ်ႇပၼီႇ ပဵၼ်သႅင်ႇၶၢႆၶူဝ်း ၸွမ်းၼႆၶႃႈ။ ၼႆႉ ယဝ်ႉၵေႃႈ မီးထႅင်ႈၵူႈမဵဝ်းမဵဝ်းၶႃႈ ၸတ်းႁူင်းၸုၺ်ႉၼႃႇႁႃႉ။ ဢေႃႈၶႃႈ ၸွမ်းၼႆႉ ႁဝ်းႁပ်ႉၸတ်းပၼ်ၶႃႈ။ ဢေႃႈၶႃႈ ၼႃႇ ၸွႆႈလိူဝ်ပေႃႈမႄႈပီႈၼွင်ႉၶဝ်လႆႈၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼႆႉ ပဵၼ်တူၺ်းပေႇတၢင်ႇၵႃႇလႃႇႁႃႈထၢတ်ႈၶႃႈ။ ဢေႃႈၶႃႈ တူၺ်းပေႇတၢင်ႇၵႃႇလႃႇႁႃႈထၢတ်ႈၼႆႉ ဢၼ်ၼႆႉတေႁူႉဝႃႈ ထုၵ်ႇလီႁဵတ်းၵိၼ်ၵၢၼ်သင်၊ ထုၵ်ႇလီသႂ်ႇသိူဝ်ႈၶူဝ်းၸိူင်ႉႁိုဝ်၊ ထုၵ်ႇလီၼွၼ်းဝၢႆႇႁူဝ်ၵၢင်လႂ်၊ ထုၵ်ႇလီၸႂ်ႉၵပဝ်ႇငိုၼ်းၸိူင်ႉႁိုဝ်၊ ထုၵ်ႇလီဝႆႉဢဵင်ႇတရေႇၸိူင်ႉႁိုဝ် ၸွမ်းၼႆၶႃႈ။ ပီၼႆႉ မၼ်းလီၸိူင်ႉႁိုဝ် မၼ်းလီၸိူင်ႉႁိုဝ်၊ ပီၼႆႉ ၼႂ်းလိူၼ်လႂ်လီ ၼႂ်းလိူၼ်လႂ်ၶီ ဢဝ်လၢႆးၵႄႈမီးဝႆႉၸိူင်ႉၼႆ ၸွမ်းၼႆႉတေလႆႈႁူႉ။ ဢၼ်ၼႆႉ ပိူၼ်ႈႁွင်ႉပေႇတၢင်ႇၵႃႇလႃႇႁႃႈထၢတ်ႈၶႃႈ။ ဢေႃႈၶႃႈ ၼႃႇ။ ၶႃႈ ယဝ်ႉ ၸွႆႈလိူဝ်ပေႃႈမႄႈပီႈၼွင်ႉၶဝ်ထႅင်ႈမဵဝ်းၵေႃႈ မီးၵႂၢမ်းထၢမ်ၼႂ်းတူဝ်ၼႂ်းၸႂ်ႁေလႄႈ မိူၼ်ၸိူင်ႉဝႃႈ ၶႂ်ႈႁူႉ ၼႃႇ ၶႂ်ႈႁူႉ ၵူၺ်းၵႃႈဢမ်ႇၸၢင်ႈၵႂႃႇထၢမ်ၽႂ် ၽႂ်ၵေႃႈဢမ်ႇတွပ်ႇပၼ်ႁဝ်းလႆႈၼႆ မႃးထၢမ်သိၼ်သႄႇ သိၼ်သႄႇတေတွပ်ႇပၼ်လႆႈၶႃႈ။ ဢၼ်ၼႆႉ ပိူၼ်ႈႁွင်ႉတူၺ်းပေႇတၢင်ႇၵႃႇလႃႇ ၽၢႆႇတႃတိပ်ႉၶႃႈ ၼႃႇ ၸွႆႈလိူဝ်ပေႃႈမႄႈပီႈၼွင်ႉၶဝ်လႆႈၸိူင်ႉၼႆၶႃႈ။ ယဝ်ႉမီးထႅင်ႈဢၼ်ၶႃႈ မိူၼ်ၸိူင်ႉဝႃႈ ၶႂ်ႈႁွင်ႉငိုၼ်းႁွင်ႉၶမ်းၶဝ်ႈႁိူၼ်းၸိူင်ႉၼႆၶႃႈ။ ပေႃႉၶုမ်ငိုၼ်းၶုမ်ၶမ်း ဢၼ်မီးၼႂ်းႁိူၼ်းၼႆႉ ႁႂ်ႈတႅၵ်ႇလႄႈ ဢဝ်မႃးၸႂ်ႉၼႆၶႃႈ။ ဢမ်ႇၸႂ်ႈၶုမ်ငိုၼ်းၶုမ်ၶမ်းလႄႈ ၵႂႃႇပေႃႉတႅၵ်ႇၶွင်ႁဝ်းၼၼ်ႉ ဢမ်ႇၸႂ်ႈၶႃႈၼႃႇ။ ၵူၺ်းၵႃႈ မၼ်းမီး ပေႃႉထၢတ်ႈၶႃႈ။ ပေႃႉထၢတ်ႈ ၶုမ်ငိုၼ်းၶုမ်ၶမ်း ဢၼ်မီးၼႂ်းႁေႃၼႂ်းႁိူၼ်းၼႆႉ လူဝ်ႇၵႂႃႇတူၺ်းၶႃႈ ၼႃႇ လူဝ်ႇဢဝ်ၶဵမ်ထိတ်ႉမၼ်းၵႂႃႇတူၺ်း လူဝ်ႇဢဝ်လေႃႇၵႄႈၵႂႃႇတူၺ်း ဝႃႈမၼ်းယူႇတီႈလႂ်ၼႆ ႁဝ်းၵႂႃႇပေႃႉႁႂ်ႈတႅၵ်ႇ ပိူၼ်ႈႁွင်ႉဝႃႈ ပေႃႉၶုမ်ငိုၼ်းၶုမ်ၶမ်း ဢဝ်ဢွၵ်ႇမႃးၸႂ်ႉၶႃႈ ၼႃႇႁႃႉ။ ၵမ်းၼႆႉသမ်ႉ ပိူၼ်ႈႁွင်ႉဝႃႈ တူၺ်းဝၼ်းယၢမ်းလီ ၼႃႇ ႁပ်ႉတူၺ်းဝၼ်းယၢမ်းလီ မိူၼ်ၸိူင်ႉဝႃႈ ႁဝ်းတေတႅင်ႇငၢၼ်း တေတႅင်ႇငၢၼ်းလုၵ်ႈႁဝ်း လၢၼ်ႁဝ်း တေမႃးတူၺ်းမိုဝ်ႉတၼ်းဝၼ်း တူၺ်းဝၼ်းယၢမ်းလီဝႃႈ တေတႅင်ႇဝၼ်းလႂ် ၼၼ်ႉၼႆၶႃႈၼႃႇ။ ဢေႃႈၶႃႈ ယဝ်ႉၶဝ်တေၵိူတ်ႇလုၵ်ႈႁဝ်း တေၵိူတ်ႇဝၼ်းလႂ်လီ ယၢမ်းလႂ်လီ ၼၼ်ႉၼႆၶႃႈၼႃႇ တေၽႃႇလုၵ်ႈဢွၵ်ႇ ၼၼ်ႉၼႆၶႃႈၼႃႇ။ ဢေႃႈၶႃႈ။ ဢမ်ႇၼၼ်ၵေႃႈ တေဢွၵ်ႇလူတ်ႉဢွၵ်ႇၵႃးမႂ်ႇ ၸွမ်းၼႆႉ ႁဝ်းတေၶႂ်ႈတူၺ်းၶၢဝ်းယၢမ်း တေဢွၵ်ႇယၢမ်းလႂ်လီ တေလွတ်ႈၽေးဢွၵ်ႇမႃးၸႂ်ႉလႆႈ တေလီ တေမီးသုၼ်ႇမီးမၢၼ် ၸွမ်းၼႆႉၶႃႈၼႃႇ။ ဢမ်ႇၼၼ်ၵေႃႈ တေႁဵတ်းၵၢၼ်ၵုသူဝ်ႇ ၶိုၼ်ႈႁိူၼ်းမႂ်ႇ သႂ်ႇၶၢဝ်းငၢမ်း ၸွမ်းၼႆႉၶႃႈ။ ပိုတ်ႇသႅင်ႇမႂ်ႇ ပိုတ်ႇလၢၼ်ႉမႂ်ႇ မႃးတူၺ်းၶၢဝ်းယၢမ်းလီဝႃႈ တေပိုတ်ႇသႅင်ႇဝၼ်းလႂ် ထမ်းပုၼ်းဝၢၼ်ႈဝၼ်းလႂ် ႁဵတ်းၵၢၼ်ၵုသူဝ်ႇ ႁေႃတီႈႁိူၼ်းတီႈယေးႁဝ်းဝၼ်းလႂ် ၸွမ်းၼႆႉၶႃႈၼႃႇ။ ဢမ်ႇၼၼ်ၵေႃႈ တေတူၺ်း ပိူၼ်ႈႁွင်ႉတူၺ်းဝၼ်းယၢမ်းလီ ဢၼ်ၵူႈမဵဝ်းမဵဝ်းၶႃႈ တႃႇတေႁဵတ်းတေသၢင်ႈ တေတႄႇၼႃႈၵၢၼ် တေယၢင်ႈၵူႈမဵဝ်းမဵဝ်းၶႃႈ။ ဢၼ်ၼၼ်ႉ မႃးထၢမ်ပဵၼ်ၵေႃးရၼီးၽိသဵတ်ႇၶႃႈၼႃႇ။ ယဝ်ႉၵေႃႈ ယင်းမီးထႅင်ႈ သိၼ်သႄႇၵေႃႈ ႁပ်ႉတႆႈတဵၼ်းယူႇၶႃႈၼႃႇ။ ႁပ်ႉတႆႈတဵၼ်း ၽုၺ်ႇၶုမ်ငိုၼ်းၶုမ်ၶမ်း ဝႃႈၸွင်ႇယၢမ်ႈယိၼ်းၶႃႈ တေဢမ်ႇယၢမ်ႈယိၼ်းၶႃႈ ပေႃးတႆးႁဝ်းပႆႇမီးတႄႉၶႃႈ ၶေႃႈၼႆႉၼႃႇ။ ႁႃႈ သိၼ်သႄႇႁပ်ႉတႆႈတဵၼ်း ပိုတ်ႇၶုမ်ငိုၼ်းၶုမ်ၶမ်းလႃႈ လူဝ်ႇမိူဝ်းတႆႈတီႈႁိူၼ်းၶႃႈ ဢၼ်ၼႆႉတႄႉၼႃႇ။ တႆႈတဵၼ်း ပိုတ်ႇၽုၺ်ႇၶုမ်ငိုၼ်းၶုမ်ၶမ်းၼႆၶႃႈၼႃႇ။ ဢဝ်မႃးၸႂ်ႉ မႃးသွႆၼႃႇႁႃႉ ပိုၵ်ႇထၼႃးၶၢၼ်း ဢဝ်မႃးၸႂ်ႉၼၼ်ႉၶႃႈၼႃႇ ထၼႃးၶၢၼ်းမိူင်းၽီ။ ၵမ်းၼႆႉသမ်ႉ သိၼ်သႄႇၵေႃႈ ႁပ်ႉတႆႈတဵၼ်း မႄႈၵျူဝ်ႇၶႃႈၼႃႇႁႃႉ။ ယဝ်ႉၵေႃႈ ႁပ်ႉတႆႈတဵၼ်း ဢၼ်တီႈလွတ်ႈၽေးၶဝ် လွတ်ႈၽေးၶဵၼ်ၼၼ်ႉၼၼ်ႉၶႃႈ။ ယဝ်ႉၵေႃႈ ႁပ်ႉတႆႈတဵၼ်း ၽုၺ်ႇလၢပ်ႈ ႁႂ်ႈလၢပ်ႈလီၶႃႈ ၼႃႇႁႃႉ။ ယဝ်ႉၵေႃႈ သိၼ်သႄႇၵေႃႈ ယင်းႁပ်ႉတႆႈတဵၼ်း ၵူႈမဵဝ်းမဵဝ်းၶႃႈ ဢၼ်တီႈပေႃႈမႄႈပီႈၼွင်ႉႁဝ်းလူဝ်ႇၼၼ်ႉ မီးတၢင်းလူဝ်ႇၶႃႈၼၼ်ႉၼႃႇႁႃႉ။ ယဝ်ႉၵေႃႈ သိၼ်သႄႇႁဝ်း ႁပ်ႉႁဵတ်းယၼ်းၶႃႈ။ ယၼ်း ပိူၼ်ႈႁွင်ႉဝႃႈ ယၼ်းဢၼ်တီႈတေၵမ်ႉၸူဝ်ႇၵမ်ႇၸတႃႇႁဝ်းၼၼ်ႉ ႁႂ်ႈမၼ်းလီသေႇသေႇၼၼ်ႉၶႃႈ။ ႁဵတ်းဢၢင်းၶႃႈၼေႃႈ။ ႁဵတ်းဢၢင်း ဢၢင်းဢၼ်တီႈၵူၼ်းၵူႈပွၵ်ႈဝႃႈ ဢၢင်းၽႃႉဢမ်ႇၽႃႇၼႆၶႃႈဝႃႈၼႃႇ။ ပေႃးမီးၸပ်းတူဝ်ၼႆႉ ၽႃႉဢမ်ႇၽႃႇၶႃႈ။ ၼႃႇ ယဝ်ႉၵေႃႈ ႁဵတ်းထႅင်ႈမဵဝ်းၼႆႉ ပဵၼ်ယၼ်းဢၢင်းဢၼ်တီႈႁူဝ်ၸႂ်ၵႅဝ်ႈသႃႇရၽတ်ႉၼိုၵ်ႉၼႆၶႃႈဝႃႈ ပိူၼ်ႈႁွင်ႉဝႃႈ ဢၢင်းတၼ်းၸႂ်ၶႃႈ။ သူးတွင်းပေႉ။ သူးတွင်းပေႉၶႃႈ။ ဢၢင်းသူးတွင်းပေႉ။ ယဝ်ႉၵေႃႈ သိၼ်သႄႇဢၼ်ႁပ်ႉႁဵတ်းၸွႆႈလိူဝ် ပေႃႈမႄႈပီႈၼွင်ႉၶဝ်လႆႈထႅင်ႈၼႆႉ လူင်းသၢင်းၶမ်းဢႃႈ။ ဢၼ်ပိူၼ်ႈႁွင်ႉဝႃႈ သႃလိၵႃလိၼ်ႉထွင်းၼႆႉၶႃႈၼႃႇ။ လူင်းသၢင်းၶမ်း ႁဝ်းဢုပ်ႇႁဝ်းလၢတ်ႈထႅင်ႈၼႆႉ ႁႂ်ႈမၼ်းပဵၼ် မီးၸၢၵ်ႈသူၵ်းၸၢၵ်ႈၵႂၢမ်းၼၼ်ႉၵႃႈ ႁဝ်းဢုပ်ႇႁဝ်းလၢတ်ႈထႅင်ႈ ပိူၼ်ႈယုမ်ႇႁဝ်းၼၼ်ႉၵႃႈ။ ႁႂ်ႈ ယဝ်ႉၵေႃႈ ပေႃးသၢင်းၶမ်းၼႆႉ မွၵ်ႇၼႃႈမွၵ်ႇတႃ တေၵီႈ ပိူၼ်ႈႁွင်ႉ ဢၸုၼ်းလီၶႃႈ။ ႁႃႉ ယဝ်ႉၵေႃႈ ႁဝ်းသိၼ်သႄႇၵေႃႈ ယင်းၸွႆႈယူတ်းၸွႆႈယႃပၼ် ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ၸႃႉဢၼ်ယူႇဢမ်ႇလီၵိၼ်ဝၢၼ်ၸွမ်းၼၼ်ႉၵေႃႈ မႃးပိုၵ်ႉသႃသိၼ်သႄႇလႆႈၶႃႈၼႃႇ။ ၸႃႉယူႇဢမ်ႇလီၵိၼ်ဝၢၼ်ၸွမ်းၼၼ်ႉ မႃးဢုပ်ႇမႃးလၢတ်ႈသိၼ်သႄႇလႆႈၶႃႈ။ မိူၼ်ၼင်ႇဝႃႈ ပဵၼ်ပဝ်ႇဝၢၼ်ၼေႃႈ ယဝ်ႉၵေႃႈ လိူတ်ႈၶိုၼ်ႈ ယဵဝ်ႈဝၢၼ် ယဝ်ႉၵေႃႈ ပဵၼ်လိူတ်ႈလိူဝ် ႁူဝ်ၶဝ်ႇၸဵပ်း ႁူဝ်ၶဝ်ႇၸဵပ်း ဢူင်ႈတိၼ်ၸဵပ်း ယဝ်ႉၵေႃႈ ၶႃပဵၼ်ၵဵဝ်ႇ မိုဝ်းပဵၼ်ၵဵဝ်ႇ ၶႃလၢင်ႉၶႃၶႅင် ႁူဝ်ၸဵပ်းၽၢၵ်ႇလဵဝ် ယဝ်ႉၵေႃႈ ဢူၵ်းၵပ်ႉႁၢႆၸႂ်ၽိုတ်ႇ ဢမ်ႇၼၼ်ၵေႃႈ ၵိၼ်ၶဝ်ႈလႅင်းသႅပ်ႇၶိုၼ်ႈမႃး ၽႅဝ်ၼႃႈဢူၵ်းလႄႈ ၽႅဝ်ၵူင်ၶေႃးၼႆႉ သိၼ်သႄႇၵေႃႈ ႁပ်ႉပိုၵ်ႉသႃဢဝ်ၶႃႈၼႃႇ။ ယဝ်ႉၵေႃႈ ၸွႆႈလိူဝ်ပေႃႈမႄႈပီႈၼွင်ႉႁဝ်းၶဝ်လႆႈၶႃႈ။ ယဝ်ႉထႅင်ႈမဵဝ်းၼိုင်ႈ မိူၼ်ၸိူင်ႉဝႃႈ ၵိၼ် လင်ဝၢႆးတီႈႁဝ်းၵၢတ်ႇတီႈလႂ်မႃးသေဢမ်ႇဝႃႈ ၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ၸူဝ်ႈဢူၼ်ႈၸူဝ်ႈပိူမ်ႈၼႆႉၵေႃႈ သိၼ်သႄႇႁပ်ႉပိုၵ်ႉသႃၶႃႈၼေႃႈ လေႃႇႁပ်ႉယႃၶႃႈ ႁဵတ်းႁႂ်ႈၸိူင်ႉႁိုဝ်တေၼွၼ်းလပ်းလီၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ၺႃးၽိူဝ်ႉၶဝ် ၽီၶဝ်ၼႆၶႃႈ မႃးႁႃသိၼ်သႄႇၶႃႈ သိၼ်သႄႇၵေႃႈ ၸွႆႈလိုပ်ႈဢွၵ်ႇပၼ်လႆႈၶႃႈၼေႃႈ။ ႁွင်ႉၽၼ်ၵေႃႈ သိၼ်သႄႇႁွင်ႉၶႃႈၼေႃႈ။ ပေႃးၽၼ်ပၢႆႈၽၼ်ၼီ ၸူဝ်ႈဢူၼ်ႈၸူဝ်ႈပိူမ်ႈၼႆႉ သိၼ်သႄႇႁွင်ႉၽၼ်ပွၵ်ႈမႃးၵေႃႈ ႁဵတ်းၶႃႈၼႃႇ သိၼ်သႄႇႁပ်ႉႁဵတ်းမိူၼ်ၵၼ်ၶႃႈ။ ယဝ်ႉၵေႃႈ ဢၼ်သိၼ်သႄႇၸွႆႈလိူဝ် ပေႃႈမႄႈပီႈၼွင်ႉၶဝ်လႆႈထႅင်ႈၼႆႉ မီးလွင်ႈယႃၶႃႈ။ သိၼ်သႄႇႁဵတ်းယႃဢွၵ်ႇမဵဝ်းၼိုင်ႈ ၸိုဝ်ႈဝႃႈ ယႃႈတိုၼ်းလီၼႆၶႃႈဝႃႈ။ မီးၼႆဝႆႉၶႃႈ။ သိၼ်သႄႇႁဵတ်းမဵဝ်းၼိုင်ႈ မီးၼႆႁိုဝ်။ ဢၼ်မဵဝ်းၼႆႉၶႃႈ သိၼ်သႄႇႁဵတ်း ၵူႈပွၵ်ႈၵူႈၶူပ်ႇပီ တေႁဵတ်းတၢၼ်းၸဝ်ႈပေႃႈၵူႈပီ ၵူႈပီ မိူဝ်ႈၸဝ်ႈပေႃႈပႆႇၶဝ်ႈထမ်ႈၼေႃႈ ႁဵတ်းတၢၼ်းၸဝ်ႈပေႃႈၵူႈပီ ၸဝ်ႈပေႃႈၵႆႉၸႂ်ႉၶႃႈ။ ပေႃးၽႂ်ႁၼ်ၸွမ်းၸဝ်ႈပေႃႈၼႆ ၵႆႉႁၼ်ၸဝ်ႈပေႃႈလႆႈၸႂ်ႉဢၼ်ၼႆႉၶႃႈ။ ဢၼ်ၼႆႉၸိုဝ်ႈဝႃႈ ယႃႈတိုၼ်းလီၼေႃႈ။ ဢဝ် သိၼ်သႄႇၵေႃႈသူင်ႇၶၢႆ တၢင်ႉယၢၼ်းၵေႃႈသူင်ႇယူႇၶႃႈ။ တၢင်ႉယၢၼ်းၵေႃႈသူင်ႇၵႂႃႇ မီးတီႈမႄႈၶမ်းၶွင် ယူႇပွၵ်ႉ 7 ၸႂ်ႈ ယူႇပွၵ်ႉ 7 ပုၼ်ႉၶႃႈ မႄႈၶမ်းၶွင်ၶႃႈၼႃႇ။ ဢဝ်သူင်ႇၵႂႃႇၶၢႆတၢင်ႉယၢၼ်းၵေႃႈမီးၶႃႈ သူင်ႇၵႂႃႇတီႈလႂ်ၵေႃႈမီး ၶႂ်ႈဝႃႈၵူႈတီႈ လႃႈသဵဝ်ႈၵေႃႈမီး တီႈလႂ်ၵေႃႈမီးၶႃႈ။ ဢၼ်ၸိုဝ်ႈဝႃႈ ယႃႈတိုၼ်းလီၶႃႈၼေႃႈ။ ယႃႈၼႆႉ ယူတ်းယႃႁၢင်ႈ ၸွႆႈလိူဝ်ပေႃႈမႄႈပီႈၼွင်ႉၶဝ်လႆႈၽွင်ႈၼႆႉ ၼႆႉသိၼ်သႄႇႁဵတ်းႁႅင်းၵူၺ်းၶႃႈ။ ႁဵတ်းႁႅင်းၵူၺ်း ႁဵတ်းတၢၼ်းၸဝ်ႈပေႃႈသေႇသေႇၶႃႈ ၼႆႉၼႃႇ။ ယဝ်ႉၵေႃႈ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇလႆႈၼႃႇ။ ယႃႈတိုၼ်းလီၼႆႉ ၸွႆႈႁၢင်ႈလႆႈၽွင်ႈၼႆ မီးပေႃႈမႄႈပီႈၼွင်ႉၶဝ်ၵေႃႉၼိုင်ႈၶႃႈ လိူတ်ႈၶိုၼ်ႈၶႃႈဝႃႈ တႃၼႆႉပေႃးလႅင်းလူင်ၵႂႃႇ ႁဝ်းၵေႃႈ မိူၼ်ၼင်ႇၸဝ်ႈပေႃႈ ယၢမ်ႈတႃးၼႄပၼ်ပေႃႈမႄႈပီႈၼွင်ႉ ဢၼ်ၵႂႃႇဝႆႈၵႂႃႇသႃၼၼ်ႉၶႃႈၼႃႇ ႁဝ်းၵေႃႈတူၺ်းဝႆႉ ၸဝ်ႈပေႃႈလၢတ်ႈ ႁဝ်းၵေႃႈလၢတ်ႈ တၢၼ်းပၼ် ႁဝ်းၵေႃႈတႃး ယၢမ်ႈတႃးၶႃႈၼႃႇႁႃႉ။ တႃးၶီႈမႅပ်ႈသွင်ၽၢၵ်ႇၼႆႉႁေ ယဝ်ႉၵေႃႈ တႃးၵၼ်ႈၶေႃး တၢင်းၵွင်းလင်ၼႆႉႁေ တႃးတီႈဢႅဝ်ႁေ တႃးၼႃႈဢူၵ်းႁေ မၼ်းၼုမ်ႇသၢမ်ၵမ်း ၼႆ သၢမ်ၵမ်းၼႆႉ ၵေႃႈလႆႈပတ်ႉဢဝ်ဢုပ်ႇဢဝ်လၢတ်ႈ ႁဝ်းၵႂႃႇလႆႈ မွၵ်ႈ 5 မိၼိတ်ႉၼႆႉ လိူတ်ႈၶိုၼ်ႈၶဝ်ၼၼ်ႉ ပၢင်ႇၵႂႃႇ တႃလႅင်ၶဝ်ၼၼ်ႉၵေႃႈ ၶၢဝ်မႃး ယဝ်ႉၵေႃႈ လိူတ်ႈၶိုၼ်ႈၶဝ်ၼၼ်ႉၵေႃႈ ပၢင်ႇၵႂႃႇၼႆၵေႃႈ ၼႆႉလီဢၢမ်းတႄႉၶႃႈၼႃႇ။ ယဝ်ႉၵေႃႈ သမ်ႉပဵၼ်ယႃတႆးၶႃႈ ဢၼ်လီဢၢမ်းထႅင်ႈမဵဝ်းၼႆႉ ပဵၼ်ယႃတႆးၶႃႈ ပဵၼ်ယႃႁၢၵ်ႈမႆႉႁၢၵ်ႈတွၵ်ႇၼႆႉၶႃႈ မႃးႁဵတ်းၼႆႉၼႃႇႁႃႉ။ ပေႃးတႃးမိူၼ်ၸိူင်ႉဝႃႈ ႁူဝ်ၶႆႈႁူဝ်ၶိုၼ်ႈၼၼ်ႉၼႆႉၵေႃႈ ပၢင်ႇၵႂႃႇၶႃႈ ႁၢႆၸႂ်ၵပ်ႉ ႁၢႆဢူၵ်းၵပ်ႉ ႁၢႆၸႂ်ၽိုတ်ႇၸွမ်းၼႆႉၵေႃႈ တႃးၵေႃႈ ႁၢႆၸႂ်ပၢင်ႇမႃးၶႃႈ ပဵၼ်ဝတ်းပဵၼ်ဢႆၸွမ်းၼႆႉၶႃႈၼႃႇ။ ယဝ်ႉၵေႃႈ ၸႃႉၶဝ်မၵ်ႉသီႇလိၵ်ႈ ၵေႃႈတႃးသီႇလိၵ်ႈၵေႃႈ ယူတ်ႇၼႆႉတႄႉ ပဵၼ်ဝတ်းၵေႃႈႁၢႆၵႂႃႇၶႃႈၼႃႇ။ မီးၵူၼ်းႁူႉၸၵ်းၶဝ်ၵေႃႉၼိုင်ႈဢႃႉ ယူႇမိူင်းယွင်းၶႃႈ သပ်းလၢပ်ႈၼႆႉၼႃႇ ၵူၵ်ႉၵူၵ်ႉၼႆႉ သပ်းသႂ်ႇမိုဝ်းၶဝ်ၼႆႉ မိုဝ်းၶဝ်ၼႆႉ သပ်းၶဝ်ႈၵႂႃႇ ႁႂ်ႈၶႂ်ႈဝႃႈ ၼိူဝ်ႉၼႆႉ ၶဝ်ႈၵႂႃႇလိုၵ်ႉတႄႉၶႃႈၼႃႇ။ ယဝ်ႉၵေႃႈ ဢဝ်ယႃၼႆႉ ထွၵ်ႇသႂ်ႇလႄႈ ပၼ်ႇဝႆႉ 3 ဝၼ်း တိူဝ်းၼမ်ႉမႃးၵိၼ် ၼိူဝ်ႉသပ်းၵၼ်မူတ်းၼႃႇ။ ဢၼ်ၼႆႉၵေႃႈ လီဢၢမ်းတႄႉ ၼႆႉ ယႃၼႆႉၼႃႇ ဢမ်ႇသႅပ်ႇၶႃႈ။ ယႃၼႆႉ ဢမ်ႇမိူၼ်ဢႅလ်ႇၵေႃႇႁေႃးၶႃႈ သႂ်ႇတီႈဢၼ် လိူတ်ႈတူၵ်းယၢင်ႇဢွၵ်ႇၵေႃႈ ဢမ်ႇသႅပ်ႇၶႃႈၼႃႇ။ ယဝ်ႉၵေႃႈ ၼိူဝ်ႉသပ်းၵၼ်ၵမ်းလဵဝ် ႁႅင်ႈၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်မုၼ်ႇမၢၼ်ႇ ၶူမ်းၶူမ်းၶၼ်းၶၼ်းၼႆႉ ပေႃးတႃးၵၼ်ၼႆ 1 ၼႃးထီး ဢမ်ႇထိုင်ၵေႃႈ ဢၼ်ၶူမ်းၶူမ်းၶၼ်းၶၼ်း ႁၢႆယဝ်ႉၶႃႈ။ ပေႃးဝႃႈႁဝ်းမၢမ်ႉၶဝ်ႈတႃး ဢမ်ႇၼၼ်ၵေႃႈ ဢဝ်ၵိူဝ်တႃးၼႆႉ သႅပ်ႇၶႃႈ။ ၵေႃႈ ပေႃးယႃတႃးၼႆႉ ၵတ်းၵတ်းဝႆႉၵေႃႈ ႁၢႆၵႂႃႇၼႆၵူၺ်းၶႃႈ။ ယဝ်ႉၵေႃႈ ပေႃးတႃးၶႅင်ႈတႃးၶႃႁဝ်းၼႆႉ ပေႃးတႃးၵၼ်ၼႆ ယုင်းဢမ်ႇၶူပ်းၶႃႈ။ တီႈယုင်းဢမ်ႇၶူပ်းၼႆႉ ယုင်းသႅပ်ႇတႃၶႃႈ။ မၼ်းဢမ်ႇၶူပ်းတီႈႁဝ်းတႃးၶႃႈၼႃႇ၊ တီႈႁဝ်းဢမ်ႇတႃးတႄႉ တေၸၢင်ႈၶူပ်းၶႃႈ။ ဢမ်ႇၸႂ်ႈယႃၵၼ်ယုင်းတႄႉ ဢမ်ႇၸႂ်ႈ။ ႁဝ်းလၢတ်ႈၶႃႈ ၵႃႈႁဝ်းယၢမ်ႈတႃး ယၢမ်ႈၸႂ်ႉတူဝ်ထူပ်းပႆလႄႈ မႃးလၢတ်ႈ။ သမ်ႉယႃႈယႃတိုၼ်းလီၼႆႉ ၸွႆႈႁၢင်ႈလႆႈထႅင်ႈၼၼ်ႉၼႆႉ ဢဝ်ၸိုင်ၵေႃႈ ယႃႈယႃတိုၼ်းလီဢဝ်ၶႃႈၼႆႉၼေႃႈ၊ ၶႂ်ႈဝႃႈလီၵေႃႈ လၢႆမဵဝ်းၶႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ၸဵပ်းဢႅဝ် ၸဵပ်းႁူဝ်ဝႃႇ ၸဵပ်းၶႅင်ႈ ၸဵပ်းၶႃ ၸွမ်းၼႆႉ တႃးႁၢႆမူတ်းၶႃႈၼႃႇ။ ယဝ်ႉၵေႃႈ ၼွၼ်းလပ်းၸွမ်းၼႆႉ တႃးၼႃႇ ဢူၵ်းၵႆႇၼူမ်ၵေႃႈ လပ်းမႃးၶႃႈ။ ယဝ်ႉၵေႃႈ ပဵၼ်တုမ်ႇမၢၵ်ႇလႅင် တုမ်ႇမၢၵ်ႇႁႅင်း ဢမ်ႇၼၼ်ၵေႃႈ ပဵၼ်ၽႄ ပဵၼ်ၼွင် ပဵၼ်ၼၼ်ႉၼႆႉ တႃးႁၢႆမူတ်းၶႃႈ ႁၢႆမူတ်းၶႃႈၼႆႉၼႃႇ။ ပေႃးၼၼ်ၼႆႉ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈ၊ ၵပ်းသိုပ်ႇမႃးတီႈသိၼ်သႄၶဝ်ၼၼ်ႉၼႆႉ သိၼ်သႄႁဵတ်းႁႅင်းၵူၺ်း ႁဵတ်းၵေႃႉလဵဝ်ၶႃႈၼေႃႈ။ ပေႃးၼၼ် မၼ်းမီးတီႈလႂ်ၶၢႆၶႃႈ၊ မီးတီႈသိၼ်သႄၼၼ်ႉၵူၺ်းၶႃႈ။ သိၼ်သႄႁဵတ်းတၢၼ်းၸဝ်ႈပေႃႈသေႇသေႇ ပေႃးၼၼ် ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃး ၸိုဝ်ႈဝႃႈ ယႃႈယႃတိုၼ်းလီၶႃႈၼေႃႈ။ ၼႆႉၵေႃႈ သိၼ်သႄႁဵတ်းဢွၵ်ႇၶႃႈ။ ၵေႃႈ သိၼ်သႄၸွႆႈယႃၵူၼ်းၼႆႉၵေႃႈ မီးလၢႆမဵဝ်းၵေႃႈၶႃႈၼႃႇ။ ဝၼ်းပၢႆးၼႃႈ ၵေႃႈတေမႃးလၢတ်ႈဝႃႈ တၢင်းၵိၼ်မဵဝ်းၼႆႉပဵၼ်ႁိုဝ်၊ တၢင်းၵိၼ်မဵဝ်းၼႆႉ မၼ်းပဵၼ်ၽၢႆႇၵတ်း၊ ပေႃးၵိၼ်ၼမ် ၸၢင်ႈပဵၼ်လၢင်းပဵၼ်ၶႅင်၊ တၢင်းၵိၼ်မဵဝ်းၼႆႉပဵၼ်ၽၢႆႇမႆႈ၊ ပေႃးၵိၼ်ၼမ် ၸၢင်ႈလိူတ်ႈသုင် ၸၢင်ႈတူၺ်းတူဝ်၊ တၢင်းၵိၼ်မဵဝ်းၼႆႉ မႆႈဢမ်ႇၵတ်း ၵိၼ်ၼမ်ၵႃႈႁိုဝ်ၵေႃႈ ဢမ်ႇတိူဝ်ႉတၢင်းလႂ်။ ၸွမ်းၼႆႉ ႁဝ်းတေမႃးလၢတ်ႈၼႄၵူႈမဵဝ်းမဵဝ်းၶႃႈ။ ယဝ်ႉၵေႃႈ ဝၼ်းပၢႆးၼႃႈ တေမႃးသွၼ်လွင်ႈပၢႆးဢၼ်တေယူႇလီၼႃႇ။ တႄႇလဵဝ်ၼႆႉ ဢဝ်လွင်ႈႁွင်ႉၸုၺ်ႉၵႂႃႇၵွၼ်ႇ။ ယဝ်ႉၵေႃႈ လွင်ႈဢၼ်ႁဝ်းသိၼ်သႄၸွႆႈလိူဝ် ပေႃႈမႄႈပီႈၼွင်ႉႁဝ်းၶဝ်လႆႈၼႆႉ မီးၸိူင်ႉၼႆၶႃႈ။ ယဝ်ႉၵေႃႈ လွင်ႈမၢႆၽူင်းၵေႃႈလႆႈ လွင်ႈတူၺ်းမၢႆၵႃး လွင်ႈဢီႈသင်ၵေႃႈလႆႈ ၶႂ်ႈဝႃႈလႆႈၵူႈလွင်ႈၵေႃႈ ၵူၺ်းၵႃႈ ဢၼ်သိၼ်သႄဢဝ်တီႈႁူဝ်ၸႂ်သမ်ၶၼ်း သမ်ၶၼ်းမၼ်းၶႃႈၵႃႈ။ ဢေႃႈၶႃႈ မီးၸိူင်ႉၼႆၶႃႈ။ ဢေႃႈၶႃႈ မိူၼ်ၸိူင်ႉၼႃႈၵၢၼ် ပေႃႈမႄႈၶဝ် ပေႃႈမႄႈပီႈၼွင်ႉၶဝ် ဢမ်ႇၶိုၼ်ႈယႂ်ႇမႂ်ႇသုင် တူၵ်းသုမ်းဝႆႉၼႆၵေႃႈ သိၼ်သႄၵႂႃႇၸွႆႈလႆႈၶႃႈ။ ဢေႃႈၶႃႈ ၼႃႇႁႃႉ။ ဢေႃႈၶႃႈ ၶႃႈ မီးၸိူင်ႉၼႆၶႃႈ။ ဢေႃႈၶႃႈ ဢၼ်သိၼ်သႄ လူဝ်ႇဢွၼ်ႇႁႂ်ႈၵၢင်ၶမ်ႈၵၢင်ၶိုၼ်း ၸွမ်းၼႆၶႃႈၼႃႇ။ ဢေႃႈၶႃႈ သိၼ်သႄၸွႆႈလႆႈၶႃႈ။ ဢေႃႈၶႃႈ ဢၼ်ၼႆႉ လွင်ႈသိၼ်သႄၸွႆႈလႆႈၶႃႈ။ ဢေႃႈၶႃႈ ၼႃႇႁႃႉ ၶူးမိူင်းလီ ယဝ်ႉ တေဝႃႈၸိုဝ်ႈၶႃႈ။ ၵေႃႈ ယဝ်ႉၵေႃႈ ၵမ်းၼႆႉၼႃႇ ၵွပ်ႈပိူဝ်ႈဝႃႈ လွၼ်ႉမၼ်းၵႂၢမ်းလႆႈလၢတ်ႈၵႂႃႇယဝ်ႉ။ မိူဝ်ႈၼႆႉ ႁဝ်းသိၼ်သႄၵေႃႈ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်းၶဝ် တင်းမူတ်းတင်းသဵင်ႈၼႃႇ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ ႁဝ်းသိၼ်သႄ မႂ်ႇသုင်ၶႃႈ။ သိၼ်သႄယူႇ လင်ဝတ်ႉပၢၵ်ႇပဝ်ႇၶႃႈၼေႃႈ။ ၼႃႇႁႃႉ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵေႃႈ ၼိုင်ႈဝၼ်းလႂ် ၼိုင်ႈမဵဝ်း ၼိုင်ႈဝၼ်းလႂ် ၼိုင်ႈမဵဝ်းၶႃႈၼေႃႈ။ ဢၼ်လႆႈဢဝ်သိၼ်သႄၶႃႈ မႃးလၢတ်ႈ လၢႆးၵၢၼ်သိၼ်သႄ တွၼ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ် လႆႈဝႃႈပဵၼ်တၢင်းႁူႉ ဢၼ်တေမီးၵႃႈၶၼ်တႄႉတႄႉၶႃႈ။ ပေႃးဝႃႈႁဝ်းၶႃႈ ၶိုၼ်းတူၺ်းၶိုၼ်း ၼႂ်းသိုၵ်းပိုၼ်းႁဝ်း ဢၼ်ႁဝ်းဝႃႈ လိၵ်ႈၵဝ်ႇလိၵ်ႈမွၼ်ႁဝ်းတႄႉ လွင်ႈၸိူင်ႉၼႆၼႆႉ မီး မိူဝ်ႈပူၼ်ႉမႃး 400 ပီတႄႉ မီးၵေႃႉၶႃႈၼေႃႈ။ မိူဝ်ႈပူၼ်ႉမႃး 400 ပီတႄႉ လႆႈႁူႉဝႃႈ မီးၸဝ်ႈၵၢင်းသိူဝ်ၼႆၶႃႈၼႃႇ။ ၸဝ်ႈၵၢင်းသိူဝ် ၸဝ်ႈၵၢင်းသိူဝ်ၼႆႉၵေႃႈ တႅမ်ႈဝႆႉ ၸႃႇတိၸရၺၢၼ်ႇ မၢၼ်ႇတၢင်းၼႃႈတၢင်းလင်ၼႆၶႃႈ။ မိူဝ်ႈပူၼ်ႉမႃး 400 ပီပၢႆၼႆၶႃႈ မီးၵေႃႉၶႃႈ။ ႁွင်ႉဝႃႈ တူၺ်းပီၵိူတ်ႇၼႆၶႃႈၼေႃႈ၊ ၵိူတ်ႇပီငိူၵ်ႈပဵၼ်ၸိူင်ႉႁိုဝ်၊ ၵိူတ်ႇပီလိင်းပဵၼ်ၸိူင်ႉႁိုဝ်၊ ၵိူတ်ႇပီပၢင်တၢႆးပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈလႆႈဢၢၼ်ႇၼႂ်းလိၵ်ႈၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉတႄႉ ပေႃႈမႄႈပီႈၼွင်ႉၶဝ် လႆႈမႃးထူပ်းတူဝ် လႆႈမႃးဢုပ်ႇၵၼ် လႆႈႁၼ်တူဝ် လႆႈယိၼ်းသဵင် ၵူၼ်းထႆးဝႃႈ တူဝ်ပဵၼ်ပဵၼ်ၼၼ်ႉၼႃႇ၊ ၵႃႈတႆးႁဝ်းၵေႃႈဝႃႈ တင်းတူဝ်တင်းၸႂ်ၼႆၶႃႈၼေႃႈ၊ လႆႈႁူပ်ႉတင်းတူဝ်တင်းၸႂ်။ မိူၼ်ၼင်ႇ ၸိၼ်းသႄၼႆႉၵေႃႈ ပဵၼ်လုၵ်ႈဢွၼ်ႇသေတႃႉၵေႃႈ ၶဝ်ၵေႃႈလႆႈႁဵၼ်းမႃး လႆႈသွၼ်မႃးၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် မီးတၢင်းလူဝ်ႇ ၶႂ်ႈထၢမ် လၢင်ႉဝႃႈ ၵိူတ်ႇပီၼႆႉပဵၼ်ၸိူင်ႉႁိုဝ်၊ ၵိူတ်ႇပီၼႆႉပဵၼ်ထၢတ်ႈဢီႈသင်၊ ၵိူတ်ႇပီၼႆႉ လူဝ်ႇႁဵတ်းၵိၼ်ၵၢၼ်သင်ၼႆၼေႃႈ။ မိူၼ်ၼင်ႇဝႃႈ ၵိူတ်ႇပီၵႆႇ ၵိူတ်ႇပီလိင်း ၵိူတ်ႇပီငိူၵ်ႈ ၵိူတ်ႇပီသိူဝ်ၼႆၵေႃႈ ထၢမ်မႃးတီႈၸိၼ်းသႄၶႃႈၼေႃႈ။ ၵေႃႈလႆႈဝႃႈပဵၼ်တၢင်းႁူႉၼမ် တၢင်းႁၼ်ၵႂၢင်ႈ ၼႂ်းၵၢၼ်သလႃႇ လွင်ႈတူၺ်းပီၵိူတ်ႇ သေဢမ်ႇၵႃး လႄႈ ၵၢၼ်ၵိၼ်း ၵၢၼ်ဝႃႈ ၸိၼ်းသႄ ဢၼ်ဝႃႈၼၼ်ႉ ၸိၼ်းသႄ ႁိုဝ်ဝႃႈ ႁူင်ၸုၺ်ႉၼႆႉၶႃႈၼႃႇ ၵေႃႈ ၼႂ်းၵမ်ႇၽႃႇၼႆႉ ပေႃးမႄႈပီႈၼွင်ႉၶဝ် လဵပ်ႈႁဵၼ်းတူၺ်းလႄႈ တေလႆႈဝႃႈ ႁၼ်ၵႂၢင်ႈလိူဝ်ႁဝ်း ၶိုၼ်ႈယႂ်ႇလိူဝ်ႁဝ်းၶႃႈ။ ပေႃးဝႃႈ ႁဝ်းၶႃႈၼႆႉ မၼ်းမီးဝႆႉတူၼ်ႈမၼ်းႁေ ႁဝ်းၶႃႈၶိုၼ်းလုမ်းလႃးတူၼ်ႈမၼ်းႁေၵေႃႈ ပိတ်းၵိၼ်မၢၵ်ႇမၼ်းယူႇတႃႇသေႇၶႃႈ။ ဢၼ်ႁဝ်းၶႃႈမီးပိင်ႇၺႃႇဝႆႉ ပႆႇတၢင်ႇႁဝ်းၶႃႈ မႁႃႇပုတ်ႈတႅင်ႇၼႆၶႃႈၼႃႇ။ ၵူၺ်းၵႃႈ ၸုမ်းၸိၼ်းသႄၶဝ် ဢၼ်ၶဝ်ႁဵတ်းယူႇၼႂ်းၵမ်ႇၽႃႇမိူဝ်ႈလဵဝ်ၼႆႉသမ်ႉ ၶဝ်မီးၵၢၼ်တေႃႇယွတ်ႈၶႃႈ၊ ၶဝ်မီးၵၢၼ်တေႃႇယွတ်ႈ ဢၼ်ၵူၼ်းထႆးပိူၼ်ႈႁွင်ႉဝႃႈ พัฒนาต่อเนื่อง ၼႆၶႃႈၼႃႇ။ ၶဝ်ၼႆႉ ၶဝ်ႁဵတ်းၸွမ်းၵၢၼ်တေႃႇယွတ်ႈမၼ်းၶႃႈ။ ယွတ်ႈမိူၼ်ၼင်ႇဝႃႈ ၵၢပ်ႈပၢၼ်ၾႆးၾႃႉၼႆႉ ပိူၼ်ႈမႃးၸႂ်ႉပဵၼ်ၶိူင်ႈမိုဝ်းၵူၼ်းႁဝ်း။ ၾႆးၾႃႉၼႆႉ မိူဝ်ႈၵူႈပွၵ်ႈတမ်ႇမီး ၶဝ်သမ်ႉလႅၵ်ႈလၢႆႈႁေ တေႃႇယွတ်ႈႁေႃးၸွမ်းၾႆးၾႃႉမႃး။ ပေႃးဝႃႈၾူၼ်းၼႆႉပေႃႇမႃးၼႆၵေႃႈ ၼႂ်းမႁႃႇပုတ်ႈတႅင်ႇႁဝ်းၶႃႈၼႆႉ ပိူၼ်ႈတႅမ်ႈဝႆႉၶႃႈ ၾူၼ်းၼႆႉ တေလႆႈၸႂ်ႉၸိူင်ႉၼႆၼႃႇၼႃႇ။ ၵဵဝ်ႇၵပ်းလွင်ႈ ဢၼ်ၶိူင်ႈၸႂ်ႉၾႆးၾႃႉပၢၼ်မႂ်ႇၼႆႉတႄႉ ၼႂ်းႁဝ်းၶႃႈလႆႈတႅမ်ႈဝႆႉသေတႃႉၵေႃႈ ပေႃးပဵၼ်ၶဝ်ၼႆႉ ၶဝ်သမ်ႉ พัฒนาต่อยอด ၼႆၶႃႈၼႃႇ။ ၶဝ်ၼႆႉ ၶဝ်ႁဵတ်းႁႂ်ႈမီး ဢၼ်ၶိုတ်းၵၢပ်ႈၶိုတ်းပၢၼ်ၶိုၼ်ႈမႃးၸွမ်း ႁဵတ်းသၢင်ႈမႃး ၵေႃႇသၢင်ႈမႃး သိုပ်ႇယွတ်ႈမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈတူၺ်းၼႆတႄႉ ပႄႇတၢင်ႇဢၼ်ၶဝ်ၸႂ်ႉယူႇၼႂ်းၵမ်ႇၽႃႇမိူဝ်ႈလဵဝ်ၼႆႉ လႆႈဝႃႈပႄႇတၢင်ႇဢၼ်ပၢၼ်မႂ်ႇတႄႉ ပဵၼ်ပႄႇတၢင်ႇၸိၼ်းသႄႁူင်ၸုၺ်ႉၼႆၶႃႈၼေႃႈ။ ပေႃးပဵၼ်ပၢၼ်ၵဝ်ႇႁဝ်းၶႃႈတႄႉ ပဵၼ်မႁႃႇပုတ်ႈတႅင်ႇၼၼ်ႉၶႃႈၼႃႇၼေႃႈ။ လႆႈဝႃႈ ၵျႃႉၵူႈမဵဝ်း လီၵူႈမဵဝ်းၶႃႈ။ ၵူၺ်းၵႃႈ ဢၼ်ၼၼ်ႉပဵၼ်ငဝ်ႈမၼ်း လႄႈ ပဵၼ်ငဝ်ႈမၼ်း ပဵၼ်တူၼ်ႈမၼ်းၶႃႈၵႃႈ ပဵၼ်လွၼ်ႉမၼ်း ပဵၼ်ၵႅၼ်ႇမၼ်းၶႃႈၵႃႈ။ လႄႈ ပေႃးဝႃႈၶႂ်ႈႁူႉ လွင်ႈယွႆႈမၼ်း လွင်ႈၸႅင်ႈၸႅင်ႈလႅင်းလႅင်းမၼ်း ပဵၼ်ပိူၵ်ႇမၼ်း ပဵၼ်မႂ်မၼ်း ပဵၼ်လွင်ႈႁူႉၵႂႃႇ ၸေးၸေးၸုင်ႇၸုင်ႇ ၶိုတ်းၵၢပ်ႈပၢၼ်မႂ်ႇၼႆတႄႉ လူဝ်ႇထၢမ် တင်းႁူင်ၸုၺ်ႉ တင်းၸိၼ်းသႄၸွမ်းၼႆၶႃႈၼေႃႈ။ မႁႃႇပုတ်ႈတႅင်ႇၵေႃႈတူၺ်း မႃးထၢမ်ၸိၼ်းသႄၸွမ်း မႃးထၢမ်လွင်ႈႁူင်ၸုၺ်ႉၸွမ်း တေလႆႈႁဵတ်းႁႂ်ႈမႅၼ်ႈၸွမ်း ၼင်ႇဢၼ်ႁဝ်းၶႃႈၶႂ်ႈမၢၵ်ႈမီး မိူဝ်ႈႁဝ်းၶႃႈၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ သမ်ႉပေႃးဝႃႈ ဢသၢၵ်ႈႁဝ်းၶႃႈယူႇပဵၼ်ႁဵင်သေတႃႉၵေႃႈ ႁဝ်းၶႃႈၵိူတ်ႇမႃးယူႇလၢႆပီ လၢႆသိပ်းပီၵေႃႈ ႁဝ်းၶႂ်ႈပဵၼ်ၵူၼ်းမီးၼႃႇၼေႃႈ၊ ႁဝ်းၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၶႂ်ႈႁႂ်ႈၵၢၼ်မၢၵ်ႈမီးႁဝ်းၶိုၼ်ႈယႂ်ႇမႂ်ႇသုင် လွင်ႈၵၢၼ်မၢၵ်ႈမီးလမ်ႇလွင်ႈၶႃႈၼေႃႈ။ ပေႃးမီးၵၢၼ်မၢၵ်ႈမီးၵႅၼ်ႇၶႅင်ၵေႃႈ ၵူႈပၢႆးပၢႆးၵေႃႈ တေၸွမ်းမႃးလွင်ႈတၢင်းႁၵ်ႉ လွင်ႈယူႇလီ လွင်ႈယူႇသဝ်း လွင်ႈၵူႈပၢႆးပၢႆးၵေႃႈ တေၸွမ်းမႃးၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင်။ မိူဝ်ႈၼႆႉၵေႃႈ မိူဝ်ႈဝႃးၵေႃႈ လႆႈလၢတ်ႈလွင်ႈသီႁိူၼ်း လႄႈၵေႃႈ ဝၢႆႇႁိူၼ်းၵႂႃႇတၢင်းလႂ် လူဝ်ႇႁဵတ်းၵိၼ်ၵၢၼ်သင်ၼႆ။ ပေႃးမႃးတူၺ်းထႅင်ႈမိူဝ်ႈၼႆႉ သမ်ႉဝႃႈလူဝ်ႇ ၵူၼ်းၵိူတ်ႇၺႃးပီၼႆႉၼႃႇ ၵိူတ်ႇၺႃးပီၼူ ပီဝူဝ်း ပီသိူဝ် ပီပၢင်တၢႆး ပီငိူၵ်ႈ ပီငူး ပီမႃႉ ပီပႄႉ ပီလိင်း ပီၵႆႇ ပီမႃ ပီမူၼႆႉ သမ်ႉပဵၼ်ၸိူင်ႉႁိုဝ် တၢင်းယၢမ်ႈပဵၼ်ၸိူင်ႉႁိုဝ် လႄႈ ၵိူတ်ႇၵၢင်ဝၼ်းပဵၼ်ႁိုဝ် ၵိူတ်ႇၵၢင်ၶိုၼ်းပဵၼ်ႁိုဝ် ၸိူဝ်းၼႆႉၵေႃႈ လႆႈဝႃႈ လႆႈဢဝ်တၢင်းႁူႉမႃးတွၼ်ႈလူႇပၼ် ပေႃႈမႄႈပီႈၼွင်ႉၶဝ် လႆႈၼမ်တႄႉတႄႉၶႃႈၼေႃႈ။ ၵေႃႈမိူဝ်ႈၽုၵ်ႈၵေႃႈ ယင်းၽၢၵ်ႇဝႆႉထႅင်ႈသွင်ၶေႃႈၶႃႈ။ မိူဝ်ႈၽုၵ်ႈၼႆႉ ၸိၼ်းသႄတေမႃးဢုပ်ႇလၢတ်ႈလွင်ႈ ၵူၼ်းၵိူတ်ႇဝၼ်းထီႉသင် တေမီးဢၵျၢင်ႉၸိူင်ႉႁိုဝ် တၢင်းယၢမ်ႈၸိူင်ႉႁိုဝ်ၼႆၶႃႈ။ ၵိူတ်ႇဝၼ်းထီႉသင်ၼႆၶႃႈၼေႃႈ။ ၵိူတ်ႇဝၼ်းထီႉ 1 ၵိူတ်ႇဝၼ်းထီႉ 2 ၼႃႇ ထိုင်ဝၼ်းထီႉ 30 31 ၼၼ်ႉၼေႃႈ။ ၵမ်းၼႆႉ ၶေႃႈထီႉသွင်သမ်ႉ ၵူၼ်းၵိူတ်ႇၺႃးလိူၼ်သင် လႄႈ တေမီးဢၵျၢင်ႉၸိူင်ႉႁိုဝ် တၢင်းယၢမ်ႈၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၵေႃႈ ၼပ်ႉပဵၼ်လိူၼ်ထီႉ 1 လိူၼ်ထီႉ 2 လိူၼ်ထီႉ 3 ၵႂႃႇ တေႃႇထိုင် 12 လိူၼ်ၶႃႈၼေႃႈ။ ပႂ်ႉထွမ်ႇ ပႂ်ႉငိၼ်း ပႂ်ႉပဵၼ်ပၼ်ဢဵၼ်ပၼ်ႁႅင်းၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈသြႃႇၶူးမိူင်းလီၶႃႈ ယိၼ်းႁူမ်ယိၼ်းၸူမ်း ပေႃႈမႄႈပီႈၼွင်ႉၶဝ် တီႈမႃးပၼ်ႁႅင်းလႄႈ ႁဵတ်းၵေႃႉၶႃႈ။ မႂ်ႇသုင်ၶႃႈ။ ယွၼ်းသူး ပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၵူႈၵေႃႉၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ မႂ်ႇသုင်ၶႃႈ။